ၵျၢမ်းၶၢဝ်ႇငၢဝ်း သတၢင်းသိုဝ်ႈပျေႃႇ မႃႇၵု။ ၵႂၢမ်းၼမ်း။ ၽူႈတႅမ်ႈၵျၢမ်းၶၢဝ်ႇငၢဝ်း သတၢင်းသိုဝ်ႈပျေႃႇ မႃႇၵုၼႆႉ ပဵၼ်တပႄးၸဝ်ႈယေႇသုပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ မႃႇၵုၼၼ်ႉဢေႃႈ။ မၼ်းပဵၼ်လုၵ်ႈၸၢႆးမႃႇရိ ပဵၼ်ပီႈၼွင်ႉပႃႇၼပ ပဵၼ်ၵေႃႉသေႇ ပေႃးလုဢေႃႈ။ တႅမ်ႈဝႆႉမိူဝ်ႈပီသၵ်ႉၵရဵတ်ႈ AD 65 တေႃႇထိုင် 68 ၼၼ်ႉဢေႃႈ။ လႆႈႁူႉဝႃႈ တႅမ်ႈတီႈမိူင်းဢီႇတလီႇ ဝဵင်းရူဝ်းမႃႉ ဝႃႈၼႆဢေႃႈ။ ဢဵၼ်းဢၢၼ်း ၵျၢမ်းၶၢဝ်ႇငၢဝ်း သတၢင်းသိုဝ်ႈပျေႃႇ မႃႇၵုၸမ်ႉ ၶႂ်ႈႁႂ်ႈၵူၼ်းယုမ်ႇမၢတ်ႈၸဝ်ႈယေႇသု ဢၼ်ဢမ်ႇၸႂ်ႈၵူၼ်းယုတႃႉ ဢၼ်ပဵၼ်ၵူၼ်းသႃႇသၼႃႇပႃႉၸိူဝ်းၼၼ်ႉ တၵ်းမီးဢဵၼ်မီးႁႅင်း ၼႂ်းတၢင်းယုမ်ႇမၢတ်ႈၸဝ်ႈယေႇသုၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းၶၢဝ်ႇငၢဝ်း သတၢင်းသိုဝ်ႈပျေႃႇ မႃႇၵုၸမ်ႉ ၼိုင်ႈ လွင်ႈၵေႃႇၸႃႉ ဢမုတေႃႇမျၢတ်ႈၸဝ်ႈယေႇသု ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 13။ သွင် လွင်ႈဢမုတေႃႇမျၢတ်ႈၸဝ်ႈယေႇသု ၼႂ်းမိူင်းၵႃႇလိလႄး ၵၼၢၼ်းလူင် 1 ၵၼၢၼ်းဢွၼ်ႇ 14 တေႃႇထိုင် ၵၼၢၼ်းလူင် 6 ၵၼၢၼ်းလူင် 6 ၵၼၢၼ်းဢွၼ်ႇ 29။ သၢမ် လွင်ႈဢွၵ်ႇသေၵတီႈမိူင်းၵႃႇလိလႄးၵႂႃႇ ၵၼၢၼ်းလူင် 6 ၵၼၢၼ်းဢွၼ်ႇ 30 တေႃႇထိုင် ၵၼၢၼ်းလူင် 9 ၵၼၢၼ်းဢွၼ်ႇ 32။ သီႇ လွင်ႈဢမုတေႃႇမျၢတ်ႈ တီႈလိုၼ်းသုတ်း ၼႂ်းမိူင်းၵႃႇလိလႄး ၵၼၢၼ်းလူင် 9 ၵၼၢၼ်းဢွၼ်ႇ 33 တေႃႇထိုင် 50။ ႁႃႈ လွင်ႈဢမုတေႃႇမျၢတ်ႈၸဝ်ႈယေႇသု ၼႂ်းမိူင်းယုတႃႉ ၵၼၢၼ်းလူင် 10 ၵၼၢၼ်းဢွၼ်ႇ 1 တေႃႇထိုင် 52။ ႁူၵ်း လွင်ႈတၢင်းဢၼ်ၸဝ်ႈယေႇသု ၶၢမ်ႇတၢင်းတၢႆ ၵၼၢၼ်းလူင် 11 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 15 ၵၼၢၼ်းဢွၼ်ႇ 47။ ၸဵတ်း လွင်ႈတၢင်းဢၼ်ၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်း ၵၼၢၼ်းလူင် 16 ၵၼၢၼ်းဢွၼ်ႇ 1 တေႃႇထိုင် 20။ ၶၢဝ်ႇတြႃးသိူဝ်းပျေႃႇ လွင်ႈၸဝ်ႈယေႇသုၶရိၸ်ႈ မႃႇၵု။ မႃႇၵု ဢၶၢၼ်းလူင် 1။ ၼႆႉၸမ်ႉ ပဵၼ်ငဝ်ႈႁၢၵ်ႈတြႃး ၶၢဝ်ႇငၢဝ်းသိူဝ်းပျေႃႇ ၸဝ်ႈယေႇသုၶရိၸ်ႈ လုၵ်ႈၽြႃးပဵၼ်ၸဝ်ႈဢေႃႈ။ တြႃးၸဝ်ႈပဵၼ်ၸွမ်းၵႃႈၼင်ႇ ၵျၢမ်းဢၼ်ပရေႃးၽႅတ်ႈ ဢီႇသႃႇယႃႉ တႅမ်ႈဝႆႉလႄႈဝႃႈ၊ တူၺ်းလူး၊ ၵဝ်ပွႆႇၸႂ်ႉၽူႈတၢင်တူဝ်ၵဝ် ၵႂႃႇပႃႈၼႃႈမႂ်း ပုၼ်ႈတၵ်းလႆႈမႄးႁဵတ်းမႄးႁႅၼ်း သဵၼ်ႈတၢင်းမႂ်းဢေႃႈ။ သဵင်ၵႂၢမ်းၵေႃႉဢၼ်ႁွင်ႉသႅၼ်ႇ ၵႃႈၼႂ်းထိူၼ်ႇလႅင်ႉၼၼ်ႉဝႃႈၸမ်ႉ၊ မႄးသဵၼ်ႈတၢင်းထႃႇဝရႃႉၽြႃးတႃႉ၊ ႁႂ်ႈသဵၼ်ႈတၢင်းသိုဝ်ႈလီ ပုၼ်ႈမၼ်းၸဝ်ႈတၵ်းပႆတႃႉ။ ဝႃႈၼင်ႇၼႆၼၼ်ႉဢေႃႈ။ သြႃႇယေႃးႁၢၼ်ႇ ပေႃႇမႃးပၼ်မင်ႇၵလႃႇပတိၸမ်ႇယူႇ ဢိၵ်ႇတင်း ႁေႃးရၢတ်ႈတြႃးၸဝ်ႈ တီႈၵူၼ်းတင်းလၢႆယူႇလႄႈဝႃႈ၊ ပဵၼ်ၸႂ်သူလႄႈ ၶၢမ်ႇဢဝ်မင်ႇၵလႃႇပတိၸမ်ႇတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၽြႃးပဵၼ်ၸဝ်ႈ တၵ်းပွႆႇလွတ်ႈဢပျတ်ႈသူဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၼမ်ၼႃႇ လုၵ်ႉသေၵႃႈတီႈဢိူင်ႇယုတႃႉ ၵူႈတီႈၵူႈလႅၼ် ဢိၵ်ႇတင်းၵူၼ်းဝဵင်းယေႇရုသလႅမ်ႇ ဢွၵ်ႇမႃးၸူးတီႈသြႃႇယေႃးႁၢၼ်ႇလႄႈ ၶဝ်ၽုၺ်ႇၼႄဢပျတ်ႈတူဝ်ၸဝ်ႈၵဝ်ႇသေယဝ်ႉ ၶၢမ်ႇဢဝ်မင်ႇၵလႃႇပတိၸမ်ႇ ၼႂ်းၼမ်ႉယေႃးတၢၼ်ႇ တီႈသြႃႇယေႃးႁၢၼ်ႇဢေႃႈ။ သြႃႇယေႃးႁၢၼ်ႇၼႆႉ ၼုင်ႈၶူဝ်းၶူၼ်ၵလႃႇဢူၵ်းလႄႈ ဢဝ်သႂ်ၼင်ႁတ်ႉဢႅဝ်မၼ်းဝႆႉသေယဝ်ႉ ၵိၼ်မႅင်းၸၵ်းတႅၼ် ၵပ်းတင်းၼမ်ႉၽိုင်ႈထိူၼ်ႇၵူၺ်းဢေႃႈ။ ဢၼ်မၼ်းႁေႃးလၢတ်ႈ တီႈမူႇၵူၼ်းတင်းလၢႆလႄႈဝႃႈၸမ်ႉ၊ ၸဝ်ႈဢၼ်မႃးပႃးလင်ၵဝ်ၼၼ်ႉ ယႂ်ႇမျၢတ်ႈၼႃႇသေၵဝ်ဢေႃႈ။ ၵဝ်ယင်းဢမ်ႇထုၵ်ႇၵူမ်ႈလႄႈ ၵႄႈသႂ်ၶႅပ်းတိၼ်ၸဝ်ႈၼၼ်ႉ။ ၵဝ်ၼႆႉ ပၼ်မင်ႇၵလႃႇပတိၸမ်ႇတီႈသူ ၼႂ်းၼမ်ႉၵူၺ်းဢေႃႈ။ ၸဝ်ႈၼၼ်ႉၸမ်ႉ တၵ်းပၼ်မင်ႇၵလႃႇပတိၸမ်ႇတီႈသူ ၼႂ်းဝိၺိၺ်ႇဢၼ်မူတ်းၸၢင်ႇၸဝ်ႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု လုၵ်ႉသေၵႃႈတီႈဢိူင်ႇၵႃႇလိလႄး ဝဵင်းၼႃႇၸရႅတ်ႈ မႃးၶၢမ်ႇဢဝ်မင်ႇၵလႃႇပတိၸမ်ႇ တီႈသြႃႇယေႃးႁၢၼ်ႇ ၵႃႈၼႂ်းၼမ်ႉယေႃးတၢၼ်ႇဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု လုၵ်ႉသေၵႃႈၼႂ်းၼမ်ႉ ဢွၵ်ႇမႃးၵမ်းလဵဝ်ယူႇၼၼ်ႉၸိုင် လႆႈႁၼ်ၼႃႈၽႃႉၵၢင်ႁၢဝ် ၽုၺ်ႇပိုတ်ႇၵႂႃႇသေလႄႈ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ပဵၼ်မိူၼ်ၸိူင်ႉၼင်ႇၼူၵ်ႉတူႈၼၼ်ႉ လူင်းမႃးၵႃႈၼိူဝ်မၼ်းၸဝ်ႈဢေႃႈ။ မိူဝ်ႈၼၼ်ႉ မီးသဵင်ဢၼ်လုၵ်ႉၵႃႈတီႈၵၢင်ႁၢဝ် မေႃးမႃးလႄႈဝႃႈ၊ မႂ်းပဵၼ်လုၵ်ႈၵဝ် ဢၼ်ၵဝ်ႁၵ်ႉၼႃႇ၊ ၵေႃႉဢၼ်ၵဝ်ထုၵ်ႇၸႂ်ၸိူၵ်ႈၸႂ်ၼႃႇဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ဝိၺိၺ်ႇၸဝ်ႈ ႁႂ်ႈၸဝ်ႈယေႇသု ၵႂႃႇၵႃႈၼႂ်းထိူၼ်ႇလႅင်ႉသေဢေႃႈ။ မၼ်းၸဝ်ႈယူႇၵႃႈၼႂ်းထိူၼ်ႇလႅင်ႉၼၼ်ႉ 40 ဝၼ်းတဵမ်တဵမ်၊ လႆႈၶၢမ်ႇတၢင်းဢၼ်ၸႃႇတၢၼ်ႇ ၸၢမ်းတူၺ်းယႃႉၵဝ်းဢေႃႈ။ ၵႃႈတီႈၼၼ်ႈ တူဝ်ထိူၼ်ႇႁၢႆႉလႂ်ၵေႃႈ မီးဢေႃႈ။ ၵူၺ်းၵႃႈ တမၢၼ်ႇၵၢင်ႁၢဝ်တင်းလၢႆ လုမ်းလႃးလူတူၺ်းမၼ်းၸဝ်ႈဢေႃႈ။ ဝၢႆးသေ သြႃႇယူဝ်းႁၢၼ်ႇ လႆႈၶၢမ်ႇထွင်ႇယဝ်ႉၸိုင်၊ ၸဝ်ႈယေႇသု ၶိုၼ်ႈၵႂႃႇၸူးဢိူင်ႇၵႃႇလိလႄးသေယဝ်ႉ၊ ႁေႃးလၢတ်ႈၶၢဝ်ႇငၢဝ်းတြႃးသိူဝ်းပျေႃႇ လွင်ႈၽြႃးပဵၼ်ၸဝ်ႈလႄႈဝႃႈ၊ ဢၶိင်ႇမၼ်းထိုင်မႃးယဝ်ႉ၊ မိူင်းၽြႃးပဵၼ်ၸဝ်ႈမႃးၸမ်ယူႇယဝ်ႉ။ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်သူတႃႉ၊ ယုမ်ႇမၢတ်ႈတြႃးသိူဝ်းပျေႃႇၸဝ်ႈတႃႉ၊ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု ပႆလဵပ်ႈၸွမ်းတၢင်းၽင်ႇၼွင်ၵႃႇလိလႄးၵႂႃႇယူႇၼၼ်ႉ၊ မၼ်းၸဝ်ႈထူပ်းႁၼ်ၵူၼ်းလႃႈၼမ်ႉသွင်ပီႈၼွင်ႉ သိမုၼ်ႇ ဢိၵ်ႇတင်း ဢၼ်ႇတရေႇ ဝၢၼ်ႇၶႄယူႇဢေႃႈ။ ၸဝ်ႈယေႇသု လၢတ်ႈတီႈၶဝ်လႄႈဝႃႈ၊ ၸွမ်းၵဝ်မႃးတႃႉ၊ ၵဝ်တၵ်းႁႂ်ႈသူပဵၼ်ၵူၼ်းဢၼ်ႁႃၵူၼ်းဢေႃႈ၊ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ဝႆႉပႅတ်ႈၶႄၶဝ်ၵမ်းလဵဝ်သေလႄႈ ၸွမ်းမၼ်းၸဝ်ႈၵႂႃႇဢေႃႈ။ ၸဝ်ႈယေႇသု ပူၼ်ႉၵႂႃႇထႅင်ႈဢိတ်းၼိုင်ႈယဝ်ႉၸင်ႇ ထူပ်းႁၼ်ထႅင်ႈၵူၼ်းလႃႈၼမ်ႉသွင်ၵေႃႉပီႈၼွင်ႉ ယႃႇၵုပ်ႈ ဢိၵ်ႇတင်း ယေႃးႁၢၼ်ႇ လုၵ်ႈၸၢႆးၸေႇပတေး ဢၼ်တိုၵ်ႉမႄးၽုင်မႄးၵုပ်းၶႄၶဝ်ယူႇ ၵႃႈၼိူဝ်ႁိူဝ်းၼၼ်ႉဢေႃႈ။ ၸဝ်ႈယေႇသုၵေႃႈ မိူဝ်ႈဢၼ်ထူပ်းႁၼ်ၶဝ်ၸိုင် ႁွင်ႉဢဝ်ၵမ်းလဵဝ်လႄႈ ၶဝ်ၵေႃႈ ဝႆႉပႅတ်ႈပေႃႈၶဝ်ၸေႇပတေး ၵႃႈၼိူဝ်ႁိူဝ်း ႁူမ်ႈလူၺ်ႈၵၼ်တင်းလုၵ်ႈၸၢင်ႈၶဝ်တင်းလၢႆသေယဝ်ႉ ၸွမ်းမၼ်းၸဝ်ႈၵႂႃႇဢေႃႈ။ ၸဝ်ႈယေႇသု ဢိၵ်ႇတင်းတပႄးၸဝ်ႈတင်းလၢႆ ဢွၼ်ၵၼ်ၶိုၼ်ႈၵႂႃႇၸူး ဝဵင်းၵပိူဝ်ႇၼေႇဢုင်ႇသေယဝ်ႉ၊ ၼႂ်းဝၼ်းၵမ်သိၼ်ၼၼ်ႉၵမ်းလဵဝ် မၼ်းၸဝ်ႈၶဝ်ႈၵႃႈၼႂ်းၸရွပ်ႈႁေႃးတြႃးသေလႄႈ ႁေႃးလၢတ်ႈသင်ႇသွၼ်ပၼ်ဢေႃႈ။ ၶဝ်ၸိူဝ်းဢၼ်လႆႈထွမ်ႇလႆႈငိၼ်းတင်းသဵင်ႈတင်းလူင် ဢွၼ်ၵၼ်ဢၢမ်းလွင်ႈတၢင်းဢၼ် မၼ်းၸဝ်ႈသင်ႇသွၼ်ၼၼ်ႉၼႃႇလူင်လၢင်။ ၵွပ်ႈပိူဝ်ႈမၼ်းၸဝ်ႈသင်ႇသွၼ်ပၼ်ၶဝ် မိူၼ်ၸိူဝ်ႉၼင်ႇသြႃႇမေႃၵျၢမ်းထမ်ႇမႃႉၶဝ်ဢမ်ႇၸႂ်ႈ၊ မိူၼ်ၸိူဝ်ႉၼင်ႇၵေႃႉဢၼ်မီးဢႃႇၼႃႇၼၼ်ႉဢေႃႈ။ ယၢမ်းမိူဝ်ႈၼၼ်ႉၵမ်းလဵဝ် ၵူၼ်းဢၼ်ၽိူဝ်ႉၶဝ်ႈၵေႃႉၼိုင်ႈ ၶဝ်ႈမႃးသေလႄႈ ပဝ်ႇသႅၼ်ႇလႄႈဝႃႈ၊ ဢူဝ်း ယေႇသု၊ ၵူၼ်းဝဵင်းၼႃႇၸရႅတ်ႈ၊ ၸဝ်ႈႁဝ်းလူဝ်ႇႁဵတ်းသင်တင်းႁဝ်းၶႃႈ။ ၸဝ်ႈႁဝ်းမႃးႁႂ်ႈလႆႈယႃႉပႅတ်ႈႁဝ်းၶႃႈၶႃႈႁိုဝ်။ ၸဝ်ႈႁဝ်းပဵၼ်ၽူႈလႂ်ၼၼ်ႉ ၵဝ်ၶႃႈႁူႉယူႇၶႃႈဢေႃႈ။ ပဵၼ်ၽူႈမူတ်းၸၢင်ႇ ၽြႃးပဵၼ်ၸဝ်ႈၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ပူင်ဢမိင်ႉတီႈၽိူဝ်ႉၼၼ်ႉလႄႈဝႃႈ၊ ယူႇတႄႇတႄႇတႃႉ၊ ဢွၵ်ႇသေၵႃႈၼႂ်းမၼ်းၵႂႃႇတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင်၊ ၽိူဝ်ႉၼၼ်ႉ ႁဵတ်းႁႂ်ႈၵေႃႉၼၼ်ႉၵႅၼ်ႇၶႅင်ၵႂႃႇယဝ်ႉၸင်ႇ ႁွင်ႉသႅၼ်ႇလူၺ်ႈတၢင်းသဵင်ဢၼ်ယႂ်ႇၼႃႇသေလႄႈ ဢွၵ်ႇၵႂႃႇသေဢေႃႈ။ ၵူၼ်းတင်းသဵင်ႈတင်းလူင် ဢၢမ်းၼႃႇလူင်လၢင်၊ ထၢၼ်ႈပေႃးၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၸႃတီႈၵၼ်လႄႈဝႃႈ၊ လွင်ႈတၢင်းၼႆႉ ပဵၼ်ၸိူဝ်ႉၼင်ႇႁိုဝ်။ ပဵၼ်တြႃးဢၼ်မႂ်ႇႁိုဝ်။ ၸဝ်ႈၼႆႉ ယင်းပႃးတင်းတၼ်းၶူဝ်းလႄႈ ႁေႃႈၽိူဝ်ႉႁေႃႈၽီလႆႈ၊ ၽိူဝ်ႉၽီၵေႃႈ ထွမ်ႇၵႂၢမ်းလူင်ပေႉ၊ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၶၢဝ်ႇငၢဝ်းလွင်ႈၸဝ်ႈယေႇသု ႁူင်ႁၢင်းၸွတ်ႇတူဝ်ႈၵႂႃႇ ၵႃႈၼႂ်းဢိူင်ႇၵႃႇလိလႄး ၵူႈတီႈၵူႈလႅၼ်ၵမ်းလဵဝ်ဢေႃႈ။ ၸဝ်ႈယေႇသု တင်းတပႄးၸဝ်ႈတင်းလၢႆ ဢၼ်ပႃးယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇ ဢွၵ်ႇသေၵႃႈၼႂ်းၸရွပ်ႈႁေႃးတြႃးလႄႈ ၶဝ်ႈၵႂႃႇၵႃႈၼႂ်းႁိူၼ်းသိမုၼ်ႇ ဢိၵ်ႇတင်း ဢၼ်ႇတရေႇ ၶဝ်ပီႈၼွင်ႉၼၼ်ႉဢေႃႈ။ မႄႈဢွၵ်ႇၼၢႆးသိမုၼ်ႇၼၼ်ႉ ၼၢဝ်လႄႈၼွၼ်းယူႇဢေႃႈ။ ၶဝ်လဝ်ႈလၢတ်ႈတီႈမၼ်းၸဝ်ႈၵမ်းလဵဝ်ဢေႃႈ။ မၼ်းၸဝ်ႈၵေႃႈ ၵႂႃႇယိပ်းဢဝ်မိုဝ်းမၼ်းသေယဝ်ႉ တိုတ်ႉလုၵ်ႉဢေႃႈ။ ၼၢဝ်မၼ်းၸိုၼ်ႈႁၢႆၵမ်းလဵဝ်သေလႄႈ မၼ်းလုၵ်ႉႁဵတ်းဝတ်ႉႁပ်ႉၶၢမ်ႇၶႅၵ်ႇဢေႃႈ။ မိူဝ်ႈဢၼ်ၵၢင်ဝၼ်းတူၵ်းယဝ်ႉလႄႈ ပဵၼ်ၶိင်ႇႁူဝ်ၶမ်ႈၸိုင် ၵူၼ်းၵႃႈတီႈၼၼ်ႈ ဢဝ်ၵူၼ်းၶႆႈၵူၼ်းပဵၼ် တင်းၵူၼ်းဢၼ်ၽီၶဝ်ႈၽိူဝ်ႉၶဝ်ႈ ၵႃႈမီးတင်းသဵင်ႈတင်းလူင် မႃးတီႈမၼ်းၸဝ်ႈလႄႈ ၵူၼ်းဝဵင်းတင်းဝဵင်း ဢွၼ်ၵၼ်ၸုတုမ်ၵၼ်ယူႇ ၽၢႆႇၼႃႈႁိူၼ်းဢေႃႈ။ မၼ်းၸဝ်ႈၵေႃႈ ႁႂ်ႈတၢင်းၶႆႈတၢင်းပဵၼ် ၵူႈမဵဝ်းမဵဝ်း ၸိုၼ်ႈႁၢႆမႃးလီလႄႈ ၽိူဝ်ႉၽီၼမ်ၼႃႇၵေႃႈ မၼ်းၸဝ်ႈႁေႃႈဢွၵ်ႇပႅတ်ႈဢေႃႈ။ မၼ်းၸဝ်ႈဢမ်ႇပၼ်ဢၶႂၢင်ႉ ၽိူဝ်ႉၽီၸိူဝ်းၼၼ်ႉ လၢတ်ႈၵႂၢမ်းသေၶေႃႈသေၵမ်း ပိူဝ်ႈဢၼ်ၶဝ်ႁူႉၸၵ်းမၼ်းၸဝ်ႈယူႇၼၼ်ႉဢေႃႈ။ ၶိင်ႇၵၢင်ၼႂ်ၸဝ်ႉ ၸူဝ်ႈဢၼ်မိူင်းဢမ်ႇပႆႇလႅင်းၼၼ်ႉ ၸဝ်ႈယေႇသုလုၵ်ႉသေလႄႈ ဢွၵ်ႇႁိူၼ်းၵႂႃႇ သမ်ႉပႆဢွၵ်ႇဝဵင်းၵႂႃႇ ၵႃႈတီႈဢၼ်ဢမ်ႇမီးၵူၼ်းၼၼ်ႉယဝ်ႉ ၸင်ႇသူးတွင်းၵႃႈတီႈၼၼ်ႈဢေႃႈ။ သိမုၼ်ႇ ဢိၵ်ႇတင်း ၵေႃႉသႄႈမၼ်းတင်းလၢႆ ၸွမ်းႁႃမၼ်းၸဝ်ႈလႄႈ မိူဝ်ႈဢၼ်ထူပ်းႁၼ်ၸိုင် လဝ်ႈလၢတ်ႈလႄႈဝႃႈ၊ ၵူၼ်းတင်းသဵင်ႈတင်းလူင် ထၢမ်ႁႃၸဝ်ႈႁဝ်းယူႇၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ႁဝ်းဢွၼ်ၵၼ်ၵႂႃႇၼႂ်းဝၢၼ်ႈႁိမ်းႁွမ်းၸိူဝ်းၼႆႉတႃႉႁဝ်း၊ တီႈၶဝ်ၸိူဝ်းၼႆႉၵေႃႈ ၵဝ်လူဝ်ႇၵႂႃႇႁေႃးတြႃးၼင်ႇၵဝ်ႇဢေႃႈ။ ၵဝ်မႃးႁႂ်ႈလႆႈႁဵတ်းၸိူဝ်ႉၼင်ႇၼႆယဝ်ႉ၊ ဝႃႈၼင်ႇၼႆဢေႃႈ။ ႁဵတ်းၼၼ်လႄႈ မၼ်းၸဝ်ႈလႄႇၵႂႃႇၵႃႈၼႂ်းဢိူင်ႇၵႃႇလိလႄး ၵူႈတီႈၵူႈလႅၼ် ႁႂ်ႈလႆႈႁေႃးတြႃး ၵႃႈၼႂ်းၸရွပ်ႈႁေႃးတြႃးတင်းလၢႆလၢႆ ဢိၵ်ႇတင်း ႁေႃႈၽီႁေႃႈၽိူဝ်ႉတင်းလၢႆဢွၵ်ႇပႅတ်ႈဢေႃႈ။ ၵူၼ်းဢၼ်ပဵၼ်တုတ်ႈၵေႃႉၼိုင်ႈ မႃးတီႈၸဝ်ႈယေႇသုလႄႈ ၶုပ်ႉမုပ်ႇသေယဝ်ႉ တွင်းပၢၼ်ႇလႄႈ လဝ်ႈလၢတ်ႈဝႃႈ၊ ပေႃးၸဝ်ႈႁဝ်းမီးဢလူဝ်ႇၸိုင် ႁႂ်ႈၵဝ်ၶႃႈမူတ်းသႂ်လႆႈယူႇၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မီးၸႂ်ဢဵတ်းလူၼႃႇလႄႈ ၸဝ်ႈယေႇသု ယိုၼ်ႈမိုဝ်းတၢင်ႇ ၵႃႈၼိူဝ်ၵေႃႉၼၼ်ႉသေယဝ်ႉ လၢတ်ႈဝႃႈ၊ ၵဝ်မီးဢလူဝ်ႇဢေႃႈ၊ ႁႂ်ႈမူတ်းသႂ်တႃႉ၊ ဝႃႈၼင်ႇၼႆဢေႃႈ။ ယေႃးၵႃႇမၼ်းၵေႃႈ ႁၢႆၵမ်းလဵဝ်လႄႈ ႁွတ်ႈထိုင်တၢင်းဢၼ်မူတ်းသႂ်မႃးဢေႃႈ။ မၼ်းၸဝ်ႈၵေႃႈ ႁၢမ်ႈတပ်ႉမၼ်းတႄႉတႄႉဝႃႈဝႃႈသေယဝ်ႉ ပွႆႇႁႂ်ႈမၼ်းဢွၵ်ႇၵႂႃႇ လူၺ်ႈၵႂၢမ်းသင်ႇလၢတ်ႈလႄႈဝႃႈ၊ ထွမ်ႇလူး၊ လွင်ႈၼႆႉ ယႃႇပေလၢတ်ႈၼႄတီႈၽူႈလႂ်သေဢိတ်း။ ၵူၺ်းၵႃႈ ၵႂႃႇတီႈယိၵ်ႈပရေႃးႁဵၵ်ႈလႄႈ ၼႄပျႃးတူဝ်မႂ်း ႁႂ်ႈမၼ်းၸၢမ်းတူၺ်းသေယဝ်ႉ လွင်ႈဢၼ်မႂ်းမူတ်းသႂ်ယဝ်ႉၼၼ်ႉ ၼင်ႇႁိုဝ်တၵ်းပဵၼ်သၢၵ်ႈသေႇတီႈပိူၼ်ႈၸိုင် ႁဵတ်းတၢင်းလူႇဢၼ် ၸွမ်းၼင်ႇတြႃးမေႃးသေႇမီးဝႆႉၼၼ်ႉတႃႉ၊ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၵေႃႉၼၼ်ႉဢွၵ်ႇၵႂႃႇ မွၵ်ႇလၢတ်ႈၸွတ်ႇၵႂႃႇ ၵူႈတီႈၵူႈလႅၼ်ဢေႃႈ။ ပိူဝ်ႈဢၼ်မၼ်းလၢတ်ႈၼမ်ၼႃႇလူင်လၢင် တေႃႇႁွတ်ႈၸဝ်ႈယေႇသု ဢမ်ႇၸၢင်ႈၶဝ်ႈၵႃႈၼႂ်းဝဵင်းၵႂႃႇ ထၢင်ႇထၢင်ႇသႃးသႃးယဝ်ႉလႄႈ လႆႈယူႇၵႃႈတီႈဝၢၼ်ႈၼွၵ်ႈၵူၺ်းဢေႃႈ။ ပိူၼ်ႈဢွၼ်ၵၼ်လုၵ်ႉသေ ၵူႈတီႈၵူႈလႅၼ် မႃးၸူးတီႈမၼ်းၸဝ်ႈဢေႃႈ။ မႃႇၵု ဢၶၢၼ်းလူင် 2။ ဝၢႆးသေၼၼ်ႉ မီးဝၼ်းၼိုင်ႈ ၸဝ်ႈယေႇသု ၶိုၼ်းၶဝ်ႈဝဵင်းၵပိူဝ်ႇၼေႇဢုမ်ႇမႃးလႄႈ ၶၢဝ်ႇငၢဝ်းဢၼ်မၼ်းၸဝ်ႈၽႅဝ်ထိုင်ႁိူၼ်းမၼ်းၸဝ်ႈယဝ်ႉၼၼ်ႉ ၸွတ်ႇတူဝ်ႈၵႂႃႇဢေႃႈ။ ပိူဝ်ႈၼႆလႄႈ ၵူၼ်းၼမ်ၼႃႇ ၸုတုမ်ၵၼ်မႃး တေႃႇထိုင်ႁွတ်ႈ ထၢၼ်ႈပေႃးဢမ်ႇမီးတီႈယူႇတီႈၼင်ႈဢမ်ႇၵႃး ၽၢႆႇၼႃႈႁိူၼ်းၵေႃႈ ၵူၼ်းတဵမ်ၵႂႃႇမူတ်းဢေႃႈ။ ၸဝ်ႈယေႇသု ႁေႃးတြႃးပၼ်ၶဝ်ယူႇၼၼ်ႉ ၵူၼ်းသီႇၵေႃႉ ႁၢမ်ဢဝ်ၵူၼ်းတၢႆၽၢၵ်ႇၵေႃႉၼိုင်ႈ ႁွတ်ႈထိုင်မႃးတီႈမၼ်းၸဝ်ႈဢေႃႈ။ ပိူဝ်ႈဢၼ်ၵူၼ်းၼမ်ၼႃႇၽႅဝ်လႄႈ ၶဝ်ဢမ်ႇၸၢင်ႈဢဝ်ၵူၼ်းပဵၼ်ၼၼ်ႉ ၶဝ်ႈၸူးမၼ်းၸဝ်ႈ။ ၶဝ်ၸင်ႇၶုတ်းယႃႉလင်ၶႃးႁိူၼ်း ၵႃႈၼိူဝ်မၼ်းၸဝ်ႈသိုဝ်ႈသိုဝ်ႈသေယဝ်ႉ ဢဝ်ၵူၼ်းပဵၼ်ဢၼ်ၼွၼ်းယူႇၼိူဝ်သၢတ်ႇၼၼ်ႉ ယွၼ်ႇလူင်းဢေႃႈ။ ၸဝ်ႈယေႇသု ႁၼ်တၢင်းယုမ်ႇမၢတ်ႈၶဝ်ယႂ်ႇထၢၼ်ႇႁိုဝ်ၼၼ်ႉလႄႈ လၢတ်ႈတီႈၵူၼ်းတၢႆၽၢၵ်ႇၼၼ်ႉလႄႈဝႃႈ၊ လုၵ်ႈၸၢႆးၵဝ်ဢိူၺ်း၊ ဢပျတ်ႈမႂ်းၸိုင် ၶၢမ်ႇတၢင်းဢၼ်ပွႆႇလွတ်ႈယဝ်ႉ၊ ဝႃႈၼင်ႇၼႆဢေႃႈ။ သြႃႇမေႃၵျၢမ်းထမ်ႇမၵမ်ႈၽွင်ႈ ဢၼ်ၼင်ႈယူႇ ၵႃႈတီႈၼၼ်ႈၸိူဝ်းၼၼ်ႉ ထၢင်ႇၼႂ်းၸႂ်လႄႈဝႃႈ၊ ႁဵတ်းသင်လႄႈ ၵေႃႉၼႆႉ ႁတ်းလၢတ်ႈၵႂၢမ်းၸိူဝ်ႉၼင်ႇၼႆႉၼင်ႇႁိုဝ်။ ဢၼ်ၼႆႉၸိုင် ပဵၼ်တၢင်းဢၼ်လၢတ်ႈၽိတ်းပိူင်ႈၽြႃးပဵၼ်ၸဝ်ႈဢေႃႈ။ လိူဝ်သေၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်း ၽူႈလၢႆပွႆႇလွတ်ႈဢပျတ်ႈလႆႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁူႉႁၼ်လွင်ႈတၢင်းဢၼ်ၶဝ်ထၢင်ႇၼႂ်းၸႂ်ၼၼ်ႉလႄႈ လၢတ်ႈတီႈၶဝ်လႄႈဝႃႈ၊ ႁဵတ်းသင်ၼႂ်းၸႂ်သူထၢင်ႇဝႃႈၸိူဝ်ႉၼင်ႇၼႆ။ ၵႂၢမ်းၶေႃႈလႂ်ယဵင်ႈၶႅၼ်းလၢတ်ႈငၢႆႈတီႈၵူၼ်းတၢႆၽၢၵ်ႇၼႆႉ၊ ဢပျတ်ႈမႂ်းၸိုင် ၶၢမ်ႇတၢင်းဢၼ်ပွႆႇလွတ်ႈယဝ်ႉ ဝႃႈၼႆၼၼ်ႉ လၢတ်ႈငၢႆႈႁိုဝ်။ ဢမ်ႇၼၼ် လုၵ်ႉလႄႈဢဝ်တီႈၼွၼ်းမႂ်းသေ ပႆၵႂႃႇတႃႉ ဝႃႈၼႆၼၼ်ႉ လၢတ်ႈငၢႆႈႁိုဝ်။ ၼင်ႇႁိုဝ်သူတၵ်းႁူႉတၼ်းၶူဝ်း ၸဝ်ႈလုၵ်ႈၵူၼ်းဢၼ်ပွႆႇလွတ်ႈဢပျတ်ႈလႆႈၼၼ်ႉၸိုင် ၵဝ်တၵ်းႁဵတ်းၼႄသၢၵ်ႈသေႇမၼ်းဢေႃႈ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈတီႈၵူၼ်းတၢႆၽၢၵ်ႇၼၼ်ႉလႄႈဝႃႈ၊ ၵဝ်ဝႃႈတီႈမႂ်း၊ လုၵ်ႉဢဝ်တီႈၼွၼ်းမႂ်းလႄႈ မိူဝ်းႁိူၼ်းမႂ်းတႃႉ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ်ပိူၼ်ႈယင်းတိုၵ်ႉပႂ်ႉတူၺ်းယူႇၼၼ်ႉ ၵူၼ်းတၢႆၽၢၵ်ႇၼၼ်ႉ လုၵ်ႉလႄႈ ၵဵပ်းသိမ်းဢဝ်သၢတ်ႇမၼ်းသေယဝ်ႉ ဢွၵ်ႇၵႂႃႇဢေႃႈ။ ၶဝ်ၸိူဝ်းၼၼ်ႉ ဢွၼ်ၵၼ်ဢၢမ်းၼႃႇလူင်လၢင်လႄႈ ယွင်ႈယေႃးၽြႃးပဵၼ်ၸဝ်ႈလႄႈဝႃႈ၊ ဢမ်ႇတွၼ်ႉႁၼ်ၸိူဝ်ႉၼင်ႇၼႆႉသေပွၵ်ႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သမ်ႉလူင်းၵႂႃႇ ၵႃႈတီႈၽင်ႇၼွင်ၵႃႇလိလႄးထႅင်ႈလႄႈ မူႇၵူၼ်းၼမ်ၼႃႇ ၸုတုမ်ၵႃႈတီႈမၼ်းၸဝ်ႈဢေႃႈ။ မၼ်းၸဝ်ႈၵေႃႈ သင်ႇသွၼ်ပၼ်ၶဝ်ဢေႃႈ။ ၼႂ်းမိူဝ်ႈဢၼ်မၼ်းၸဝ်ႈပႆၸွမ်းတၢင်းၵႂႃႇယူႇၼၼ်ႉ ထူပ်းႁၼ်လေႇဝိ လုၵ်ႈၸၢႆးဢလၽႄး ၼင်ႈယူႇၵႃႈၼႂ်းသုမ်ႉၵဵပ်းၶွၼ်ႇၼၼ်ႉလႄႈ မၼ်းၸဝ်ႈႁွင်ႉမၼ်းလႄႈဝႃႈ၊ ၸွမ်းၵဝ်မႃးတႃႉ ဝႃႈၼင်ႇၼႆဢေႃႈ။ လေႇဝိၵေႃႈ လုၵ်ႉၸွမ်းမၼ်းၸဝ်ႈၵႂႃႇဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ၵိၼ်ၶဝ်ႈၶမ်ႈၵႃႈၼႂ်းႁိူၼ်းလေႇဝိဢေႃႈ။ ၵူၼ်းၵဵပ်းၵိၼ်ၶွၼ်ႇတင်းလၢႆ ဢိၵ်ႇတင်း ၵူၼ်းဢၼ်ဢမ်ႇလီၸိူဝ်းၼၼ်ႉၼမ်ၼႃႇ ဢွၼ်ၵၼ်ၸွမ်းမၼ်းၸဝ်ႈၵႂႃႇလႄႈ ၼၢႆးၶဝ်ၼၼ်ႉၼမ်ၼႃႇၵေႃႈ ၵိၼ်ၶဝ်ႈလူၺ်ႈၵၼ်တင်းတပႄးၸဝ်ႈၸိူဝ်းၼၼ်ႉဢေႃႈ။ သြႃႇမေႃၵျၢမ်းထမ်ႇမႃႉ ဢၼ်ပဵၼ်ၵူၼ်းၵိုင်ႇၽႃႇရိသႄးၸိူဝ်းၼၼ်ႉ မိူဝ်ႈဢၼ်ႁၼ်ၸဝ်ႈယေႇသု ၵိၼ်ၶဝ်ႈလူၺ်ႈၵၼ်တင်းၵူၼ်းဢၼ်ဢမ်ႇလီလၢႆ တင်းၵူၼ်းၵဵပ်းၶွၼ်ႇလၢႆယူႇၼၼ်ႉၸိုင် ထၢမ်တီႈတပႄးၸဝ်ႈၸိူဝ်းၼၼ်ႉလႄႈဝႃႈ၊ ႁဵတ်းသင်လႄႈ မၼ်းၵိၼ်ၶဝ်ႈလူၺ်ႈၵၼ် တင်းၵူၼ်းၵဵပ်းၵိၼ်ၶွၼ်ႇ ဢိၵ်ႇတင်း ၵူၼ်းဢၼ်ဢမ်ႇလီၸိူဝ်းၼၼ်ႉ ၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ငိၼ်းလႄႈ လၢတ်ႈတီႈၶဝ်လႄႈဝႃႈ၊ ၵူၼ်းယူႇလီ ဢမ်ႇလူဝ်ႇသြႃႇမေႃယႃ၊ ၵူၼ်းၶႆႈၵူၼ်းပဵၼ်ၵူၺ်း လူဝ်ႇသြႃႇမေႃယႃဢေႃႈ။ ၵဝ်မႃးႁႂ်ႈလႆႈႁွင်ႉဢဝ် ၵူၼ်းသိုဝ်ႈတေႃႇဢမ်ႇၸႂ်ႈ၊ မႃးႁႂ်ႈလႆႈႁွင်ႉဢဝ်ၵူၼ်းဢၼ်ပိူင်ႈတြႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၽဝ်ႇၼိုင်ႈ မိူဝ်ႈဢၼ်တပႄးသြႃႇယူဝ်းႁၢၼ်ႇ တင်းၵူၼ်းၵိုင်ႇၽႃႇရိသႄးတင်းလၢႆ ယင်းတိုၵ်ႉၵမ်သိၼ် ဢမ်ႇၵိၼ်တၢင်းၵိၼ်ယူႇၼၼ်ႉၸိုင် ၵူၼ်းၵမ်ႈၽွင်ႈ ၶဝ်ႈၸူးၵႃႈတီႈၸဝ်ႈယေႇသုလႄႈ လၢတ်ႈထၢမ်ဝႃႈ၊ ႁဵတ်းသင်လႄႈ တပႄးသြႃႇယူဝ်းႁၢၼ်ႇ ဢိၵ်ႇတင်း တပႄးၽႃႇရိသႄးၶဝ် ၵမ်တၢင်းၵိၼ်ယူႇသေၵေႃႈ တပႄးၸဝ်ႈႁဝ်းၸိူဝ်းၼႆႉသမ်ႉ ဢမ်ႇၵမ်တၢင်းၵိၼ်ၵၼ်ၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ သူထၢင်ႇပီႈၼွင်ႉၶႅၵ်ႇ ဢၼ်မီးၼႂ်းပၢင်ပွႆးသွင်ႇမင်ႇၵလႃႇၼၼ်ႉ ၸၢင်ႈၵမ်တၢင်းၵိၼ် ၽွင်းမိူဝ်ႈဢၼ် လုၵ်ႈၶူၺ်မႂ်ႇမီးယူႇလူၺ်ႈၶဝ်ၼၼ်ႉႁိုဝ်။ ၸူဝ်ႈဢၼ်လုၵ်ႈၶူၺ်မႂ်ႇ ယင်းမီးယူႇလူၺ်ႈၵၼ်တင်းၶဝ်ၸိုင် ၶဝ်ဢမ်ႇၸၢင်ႈၵမ်တၢင်းၵိၼ်။ ၵူၺ်းၵႃႈ ၶိင်ႇၵႃႇလႃႉဢၼ်တၵ်းလႆႈဢဝ် လုၵ်ႈၶူၺ်မႂ်ႇၽၢတ်ႇၵၼ်တင်းၵေႃႉသႄႈမၼ်းတင်းလၢႆၸိုင် တၵ်းႁွတ်ႈမႃးဢေႃႈ။ ၶိင်ႇမိူဝ်ႈၼၼ်ႉ ၶဝ်တၵ်းၵမ်တၢင်းၵိၼ်ဢေႃႈ။ ၽူႈလႂ်ဢမ်ႇဢဝ်ၽႃႈၽႅၼ်ႇဢၼ်မႂ်ႇ ၽုင်ၵုပ်းၶူဝ်းၵဝ်ႇ၊ ပေႃးၽုင်ၸိုင် ၽႃႈၽႅၼ်ႇမႂ်ႇၼၼ်ႉ တၵ်းႁုတ်ႉၸၼ်ၶူဝ်းၵဝ်ႇၼၼ်ႉလႄႈ ႁူးမၼ်းတၵ်းယဵင်ႈၶႅၼ်းယႂ်ႇမႃးဢေႃႈ။ ပိူင်လဵဝ်ၵၼ် ၽူႈလႂ်ဢမ်ႇဢဝ်ၼမ်ႉမၢၵ်ႇၸပိတ်ႈဢၼ်မႂ်ႇ သႂ်ႇၼႂ်းထူင်ၼင်ဢၼ်ၵဝ်ႇ၊ ပေႃးသႂ်ႇၸိုင် ၼမ်ႉမၢၵ်ႇၸပိတ်ႈဢၼ်မႂ်ႇၼၼ်ႉ တၵ်းႁႂ်ႈထူင်ၼင်တႅၵ်ႇလႄႈ ၼမ်ႉမၢၵ်ႇၸပိတ်ႈ ဢိၵ်ႇတင်းထူင်ၼင်ၼၼ်ႉ တၵ်းလူႉလႅဝ်ဢေႃႈ။ ၼမ်ႉမၢၵ်ႇၸပိတ်ႈဢၼ်မႂ်ႇ တၵ်းလႆႈသႂ်ႇၼႂ်းထူင်ၼင်မႂ်ႇဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းဝၼ်းၵမ်သိၼ်ဝၼ်းၼိုင်ႈ ၸဝ်ႈယေႇသု ပႆၽႃႇလတ်းႁႆႈၶဝ်ႈၸုင်ႇၵႂႃႇဢေႃႈ။ ၼႂ်းမိူဝ်ႈဢၼ် တပႄးၸဝ်ႈတင်းလၢႆ ပႆၸွမ်းမၼ်းၸဝ်ႈၵႂႃႇယူႇၼၼ်ႉ ၶဝ်ယၵ်ႉဢဝ်ႁူင်းၶဝ်ႈၸုင်ႇဢေႃႈ။ ၵူၼ်းၵိူင်းၽႃႇရိသႄးၶဝ် လၢတ်ႈတီႈမၼ်းၸဝ်ႈလႄႈဝႃႈ၊ တူၺ်းလူး၊ တၢင်းဢၼ်ၶဝ်ႁဵတ်းၼႆႉ ၶတ်းၵၼ်တင်းတြႃးဝၼ်းၵမ်သိၼ်ႁဝ်းဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၸွင်ႇသူဢမ်ႇယၢမ်ႈၽတ်းဢၢၼ်ႇမႅၼ်ႈ လွင်ႈတႃႇဝိတ်ႈႁဵတ်းၵႃႈသင် ၼႂ်းမိူဝ်ႈဢၼ်မၼ်းဢိုပ်းတၢင်းၵိၼ်လႄႈ ဢမ်ႇယူႇလႆႈယဝ်ႉၼၼ်ႉယဝ်ႉႁိုဝ်။ မၼ်းဢိတ်းတင်းၵူၼ်းမၼ်းတင်းလၢႆ တွင်ႉမႆႈလႄႈ မၼ်းၶဝ်ႈၵႂႃႇၵႃႈၼႂ်းႁိူၼ်းၽြႃးပဵၼ်ၸဝ်ႈသေယဝ်ႉ ၵိၼ်ၶဝ်ႈမုၼ်းဢၼ်သၢၵ်ႈလူႇဝႆႉ ၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉ ဢမ်ႇၸႂ်ႈႁိုဝ်။ လွင်ႈတၢင်းၼၼ်ႉ ပဵၼ်ၼႂ်းၸူဝ်ႈပၢၼ်ဢပျႃႇထႃႇ ႁဵတ်းယိၵ်ႈပရေႃးႁဵၵ်ႈလူင်ၼၼ်ႉယဝ်ႉ။ ၸွမ်းၼင်ႇတြႃးႁဝ်းၸိုင် ယိၵ်ႈပရေႃးႁဵၵ်ႈၶဝ်ၵူၺ်း ထုၵ်ႇလီၵိၼ်သေၵေႃႈ တႃႇဝိတ်ႈဢဝ်ၵိၼ်လႄႈ သမ်ႉဢဝ်ပၼ်တီႈၵူၼ်းမၼ်းလူးၵွၼ်ႇဢေႃႈ။ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ မၼ်းၸဝ်ႈသမ်ႉလၢတ်ႈလႄႈဝႃႈ၊ ဝၼ်းၵမ်သိၼ်ၸိုင် ႁႂ်ႈပဵၼ်တၢင်းလီပုၼ်ႈၵူၼ်းဢေႃႈ။ ၵူၼ်းႁႂ်ႈပဵၼ်ပုၼ်ႈဝၼ်းၵမ်သိၼ် ဢမ်ႇၸႂ်ႈ။ ပိူဝ်ႈၼႆလႄႈ လုၵ်ႈၵူၼ်း ပဵၼ်ၸဝ်ႈဝၼ်းၵမ်သိၼ်ဢေႃႈ။ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 3။ ၸဝ်ႈယေႇသု သမ်ႉၶဝ်ႈၵႂႃႇ ၵႃႈၼႂ်းၸရွပ်ႈႁေႃးတြႃးထႅင်ႈလႄႈ ၵႃႈတီႈၼၼ်ႈ မီးၵူၼ်းၵေႃႉၼိုင်ႈ ဢၼ်မိုဝ်းမၼ်းႁဵဝ်ႇဝႆႉၶွၼ်ၼိုင်ႈၼၼ်ႉဢေႃႈ။ ၵူၼ်းၸိူဝ်းဢၼ်မီးယူႇၵႃႈတီႈၼၼ်ႈ ပႂ်ႉထႃႈတူၺ်းမၼ်းၸဝ်ႈ တေႁဵတ်းႁႂ်ႈၵူၼ်းပဵၼ်ၸိုင်ႈႁၢႆ ၼႂ်းဝၼ်းၵမ်သိၼ်ႁိုဝ် ဢမ်ႇႁႂ်ႈၸိုၼ်ႈႁၢႆႁိုဝ်ၼၼ်ႉဢေႃႈ။ ၵွပ်ႈပိူဝ်ႈၶဝ် ၶႂ်ႈၸမ်ႁႃ တီႈတၵ်းတၢင်ႇဢပျတ်ႈတီႈမၼ်းၸဝ်ႈဢေႃႈ။ ၸဝ်ႈယေႇသု လၢတ်ႈတီႈၵေႃႉၼၼ်ႉလႄႈဝႃႈ၊ ၶိုၼ်ႈမႃးၵႃႈတီႈၽၢႆႇၼႃႈၼႆႉတႃႉ။ ဝႃႈၼင်ႇၼႆယဝ်ႉ ၸင်ႇထၢမ်ၵူၼ်းတင်းလၢႆၸိူဝ်းၼၼ်ႉလႄႈဝႃႈ၊ ပုၼ်ႈဝၼ်းၵမ်သိၼ်ၸိုင် တြႃးႁဝ်းႁဵတ်းၸိူဝ်ႉႁိုဝ်လၢတ်ႈဝႆႉ၊ ႁႂ်ႈၸွႆႈထႅမ်ပိူၼ်ႈႁိုဝ်၊ ႁႂ်ႈယႃႉတၢင်းလီပိူၼ်ႈႁိုဝ်၊ ႁႂ်ႈၵႄႇသႄႇဢသၢၵ်ႈပိူၼ်ႈႁိုဝ်၊ ႁႂ်ႈၶႃႈၸႂ်ပိူၼ်ႈႁိုဝ်။ ဝႃႈၼင်ႇၼႆသေၵေႃႈ ၽူႈလႂ်ၵေႃႈ ဢမ်ႇၶိုၼ်းတွပ်ႇသေၵေႃႉသေၵူၼ်း။ မိူဝ်ႈၼၼ်ႉ ၸဝ်ႈယေႇသု ၶႆႈၸႃႉလႄႈ ယၵ်ႉတူၺ်းၶဝ်ၵူႈၽႂ်ယူႇ၊ ၶေႃးၶူမ်လူၺ်ႈ လွင်ႈႁူဝ်ၸႂ်ၶဝ်တၼ်ၼႃႇလူင်လၢင်ၼၼ်ႉဢေႃႈ။ မၼ်းၸဝ်ႈၸင်ႇလၢတ်ႈတီႈၵေႃႉၼၼ်ႉလႄႈဝႃႈ၊ ယဵတ်ႇမိုဝ်းမႂ်းတႃႉ။ ဝႃႈၼင်ႇၼႆလႄႈ မၼ်းၵေႃႈ ယဵတ်ႇမိုဝ်းမၼ်းလႄႈ မိုဝ်းမၼ်းၵေႃႈ လီမႃးဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသႄးၶဝ် ဢွၵ်ႇၸရွပ်ႈၵႂႃႇၵမ်းလဵဝ်။ ၶဝ်ႁဵတ်းပၢင်ၵုမ် တိူင်ႇပၢင်ႇလၢတ်ႈၸႃၵၼ် ႁႃၼႄးလၢႆးဢၼ်တၵ်းလႆႈယႃႉၵဝ်းမၼ်းၸဝ်ႈ ၸိူင်ႉၼင်ႇႁိုဝ်ၼၼ်ႉ ႁူမ်ႈလူၺ်ႈၵၼ်တင်းၵူၼ်းၸဝ်ႈၾႃႉႁေႇရုတ်ႈ ၸိူဝ်းၼၼ်ႉဢေႃႈ။ ၸဝ်ႈယေႇသု ဢိတ်းတင်းတပႄးၸဝ်ႈတင်းလၢႆ ၶၢႆႉၵႂႃႇၵႃႈတီႈႁိမ်းၼွင်ၵႃႇလိလႄးပုၼ်ႉလႄႈ ၵူၼ်းၼမ်ၼႃႇ ၸွမ်းမၼ်းၸဝ်ႈၵႂႃႇဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းမိူင်းၵႃႇလိလႄး၊ ၵူၼ်းမိူင်းယုတႃႉ၊ တင်းၵူၼ်းဝဵင်းယေႇရုသလႅမ်ႇ၊ ၵူၼ်းမိူင်းဢိတုမေႇ၊ တင်းၵူၼ်းမိူင်းၽၢႆႇပုၼ်ႉၼမ်ႉယေႃးတၢၼ်ႇ၊ ပႃးၸဵမ်ၵူၼ်းမိူင်းဢၼ်ယူႇႁိမ်းႁွမ်းဝဵင်းတုရု ဢိၵ်ႇတင်းဝဵင်းၸိတူင်ႇတင်းလၢႆဢေႃႈ။ ၵူၼ်းၼမ်ၼႃႇၸိူင်ႉၼႆႉ ၸွမ်းမႃးၵွပ်ႈပိူဝ်ႈၶဝ်လႆႈငိၼ်း လွင်ႈဢၼ်မၼ်းၸဝ်ႈ ႁဵတ်းၵႃႈမီးတၢင်းသဵင်ႈတၢင်းလူင်ၸိူင်ႉၼၼ်ႉဢေႃႈ။ ၵွပ်ႈပိူဝ်ႈၵူၼ်းၼမ်ၼႃႇလႄႈ ၸဝ်ႈယေႇသု သင်ႇလၢတ်ႈတီႈတပႄးၸဝ်ႈၸိူင်ႉၼၼ်ႉ ႁႂ်ႈၶဝ်ႁႅၼ်းႁိူဝ်းဢွၼ်ႇလမ်းၼိုင်ႈ ပႂ်ႉယူႇႁိမ်းမၼ်းၸဝ်ႈ ၼင်ႇႁိုဝ်ၶဝ်တၵ်းဢမ်ႇလႆႈၽိုတ်ႉဢီးမၼ်းၸဝ်ႈဢေႃႈ။ မိူဝ်ႈယၢမ်းၼၼ်ႉ ပိူဝ်ႈဢၼ်မၼ်းၸဝ်ႈႁဵတ်းႁႂ်ႈတၢင်းၶႆႈတၢင်းပဵၼ်ၵူၼ်းမဵဝ်းမဵဝ်းၸိုင်ႈႁၢႆယူႇလႄႈ ၵူၼ်းပဵၼ်တင်းလၢႆ ဢွၼ်ၵၼ်ၽိုတ်ႉဢီးၸူးတီႈမၼ်းၸဝ်ႈ ႁႂ်ႈလႆႈတိူဝ်ႉထုၵ်ႇမၼ်းၸဝ်ႈဢေႃႈ။ မိူဝ်ႈလႂ်သေဢမ်ႇဝႃႈ ပေႃးၽီလႂ်ၽိူဝ်ႉလႂ် ႁၼ်မၼ်းၸဝ်ႈၸိုင် ၶုၵ်ႉမုၵ်ႉသေလႄႈ ႁွင်ႉသႅၼ်ႇလႄႈဝႃႈ၊ ၸဝ်ႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈဢေႃႈ။ ဝႃႈၼင်ႇၼႆတႃႇသေႇဢေႃႈ။ လွင်ႈၼင်ႇႁိုဝ် ၸိုဝ်ႈသဵင်ၶၢဝ်ႇမၼ်းၸဝ်ႈ တၵ်းဢမ်ႇလႆႈၽႄဢွၵ်ႇၸိုင် မၼ်းၸဝ်ႈႁၢမ်ႈၽီၸိူင်ႉၼၼ်ႉ ၼႃႇလူင်လၢင်ဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ၶိုၼ်ႈၵႂႃႇၵႃႈၼိူဝ်လွႆပုၼ်ႉဢေႃႈ။ မၼ်းၸဝ်ႈႁွင်ႉဢဝ်ၵူၼ်းၸိူင်ႉဢၼ် မၼ်းၸဝ်ႈၶႂ်ႈႁွင်ႉၼၼ်ႉလႄႈ ၶဝ်ၵေႃႈမႃးၸူးတီႈမၼ်းၸဝ်ႈယဝ်ႉၸင်ႇ မၼ်းၸဝ်ႈၵေႃႈ လိူၵ်ႈဢဝ် 12 ၵေႃႉ ယုၵ်ႉတၢင်ႇဝႆႉၼႂ်းဢရႃႇတမၢၼ်ႇၸဝ်ႈ ႁႂ်ႈလႆႈမီးယူႇလူၺ်ႈၵၼ်တင်းမၼ်းၸဝ်ႈ ဢိၵ်ႇတင်း ႁႂ်ႈလႆႈပႆႇၸႂ်ႉၶဝ်ၵႂႃႇႁေႃးတြႃးလႄႈ ႁႂ်ႈမီးတၼ်းၶူဝ်းဢၼ် ႁဵတ်းႁႂ်ႈတၢင်းၶႆႈတၢင်းပဵၼ်ၸိုင်ႁၢႆ ဢိၵ်ႇတင်း ႁေႃႈၽီႁၢႆႉဢွၵ်ႇပႅတ်ႈလႆႈၼၼ်ႉဢေႃႈ။ ၶဝ် 12 ပႃးၼၼ်ႉသမ်ႉ ပဵၼ်သိမုၼ်ႇ ဢၼ်ၸဝ်ႈယေႇသု ပၼ်ၸိုဝ်ႈမႂ်ႇႁွင်ႉဝႃႈ ပေႇတရု၊ ယႃႇၵုပ်ႈတင်းယေႃးႁၢၼ်ႇ ဢၼ်ပဵၼ်လုၵ်ႈၸၢႆးၸေႇပတေး၊ ဢၼ်ၸဝ်ႈယေႇသု ပၼ်ၸိုဝ်ႈမႂ်ႇႁွင်ႉဝႃႈ ၽူႇဢႃႇၼိူဝ်ႇၵိတ်ႉ ဢၼ်ပွင်ႇဝႃႈ လုၵ်ႈၽႃႉလင်ႇ၊ ဢိၵ်ႇတင်း ဢၼ်ႇတရေႇ၊ ၽိလိပ်ႉပု၊ ပႃႇထေႃးလမဲ၊ မႃႇထႄႇ၊ ထေႃးမႃႉ၊ ယႃႇၵုပ်ႈ လုၵ်ႈၸၢႆးဢႃႇလၽဲး ထတ်ႉတေႇ၊ သိမုၼ်ႇ ၵူၼ်းၵႃႇၼႃႉၼိ၊ ဢိၵ်ႇတင်း ယုတႃႉဢိသၵႃႇရေႇဢုတ်ႈ ဢၼ်ဢဝ်မၼ်းၸဝ်ႈဢၢပ်ႈၼၼ်ႉဢေႃႈ။ ၶဝ်ၶိုၼ်းပွၵ်ႈမိူဝ်းၵႂႃႇလႄႈ ၵူၼ်းၼမ်ၼႃႇသမ်ႉ ၸုတုမ်မႃးၵႃႈတီႈၸဝ်ႈယေႇသု တေႃႇထိုင်ႁွတ်ႈ ၶဝ်ထၢၼ်ႈပေႃးဢမ်ႇတၼ်းလႆႈၵိၼ်တၢင်းၵိၼ်ဢေႃႈ။ မိူဝ်ႈဢၼ်ပီႈၼွင်ႉမၼ်းၸဝ်ႈငိၼ်းၸိုင် ၶဝ်ၶႂ်ႈၸွမ်းၵႂႃႇ ႁႂ်ႈလႆႈတီႉဢဝ်မၼ်းၸဝ်ႈမႃး ၵွပ်ႈပိူဝ်ႈၶဝ်လႆႈငိၼ်းၶၢဝ်ႇပိူၼ်ႈဝႃႈ မၼ်းယွင်ႇၵႂႃႇယဝ်ႉ ဝႃႈၼင်ႇၼႆၼၼ်ႉဢေႃႈ။ သြႃႇမေႃၵျၢမ်းထမ်ႇမႃႉ ဢၼ်လုၵ်ႉသေၵႃႈတီႈဝဵင်းယေႇရုသလႅမ်ႇမႃးၸိူဝ်းၼၼ်ႉၵေႃႈဝႃႈ၊ ၽီႁၢႆႉ ပေႇလႃႉၸေႇပူႇလႃႉ ၶဝ်ႈၵႃႈၼႂ်းမၼ်းဢေႃႈ။ ၶုၼ်ၽီႁၢႆႉပၼ်တၼ်းၶူဝ်းမၼ်းလႄႈ မၼ်းႁေႃႈၽီႁၢႆႉတင်းလၢႆ ဢွၵ်ႇပႅတ်ႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈႁွင်ႉၶဝ်မႃးသေယဝ်ႉ ဢဝ်တင်းၵႂၢမ်းဢုပမႃႇ လၢတ်ႈတီႈၶဝ်လႄႈဝႃႈ၊ ၸႃႇတၢၼ်ႇႁေႃႈၸႃႇတၢၼ်ႇပႅတ်ႈလႆႈၸိူဝ်ႉၼင်ႇႁိုဝ်။ ပေႃးမိူင်းၼိုင်ႈၽႄမႅင်ႇပဵၼ်လၢႆမူႇလၢႆၸိူဝ်းလႄႈ တိုၵ်းတေႃးၵၼ်ၸိုင် မိူင်းၼၼ်ႉ တၵ်းတူၵ်းလူႉတူၵ်းသုမ်းဢေႃႈ။ ပေႃးႁိူၼ်းၼိုင်ႈၽႄမႅင်ႇပဵၼ်လၢႆမူႇလၢႆၸိူဝ်းလႄႈ ဢမ်ႇထုၵ်ႇဢမ်ႇမႅၼ်ႈၵၼ်ၸိုင် ႁိူၼ်းၼၼ်ႉ တၵ်းတူၵ်းလူႉတူၵ်းသုမ်းဢေႃႈ။ ပိူင်လဵဝ်ၵၼ် ပေႃးဝၢၼ်ႈမိူင်းၸႃႇတၢၼ်ႇ ၽႄမႅင်ႇပဵၼ်လၢႆမူႇလၢႆၸိူဝ်းၸိုင် မၼ်းဢမ်ႇတႄႇဢမ်ႇမၢၼ်ႈလႆႈ၊ တၵ်းလူႉသုမ်းလႄႈ ႁၢႆဝၢႆးၵႂႃႇဢေႃႈ။ ၽူႈလႂ်တေၶဝ်ႈၵႂႃႇ ၵႃႈၼႂ်းႁိူၼ်းၵူၼ်းႁႅင်းလူင်လႄႈ ႁိမ်ဢဝ်ၶူဝ်းလဵင်းမၼ်းလႆႈ။ မိူဝ်ႈလႂ် ပေႃးလႆႈမတ်ႉၽုၵ်ႇၵူၼ်းႁႅင်းလူင်ၼၼ်ႉဝႆႉယဝ်ႉၸင်ႇ ၸင်ႇႁိမ်ဢဝ်ၵႃႈၼႂ်းႁိူၼ်းမၼ်းလႆႈဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ဢပျတ်ႈဢၼ်ၵူၼ်းတင်းလၢႆႁဵတ်းၶတ်း လၢတ်ႈၶတ်းၵၼ်တင်းၽြႃးပဵၼ်ၸဝ်ႈ ၵႃႈမီးတင်းသဵင်ႈတင်းလူင်ၸိုင် ပွႆႇလွတ်ႈပၼ်လႆႈယူႇဢေႃႈ။ ၵူၺ်းၵႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်သႄႉသွမ်းဝိၺိၺ်ႇဢၼ်မူတ်းၸၢင်ႇၸဝ်ႈၼၼ်ႉ ဢပျတ်ႈမၼ်းၸိုင် တိုၼ်းဢမ်ႇပွႆႇလွတ်ႈပၼ်လႆႈ၊ ပဵၼ်ၵေႃႉဢၼ်ႁဵတ်းမႅၼ်ႈဢပျတ်ႈထႃႇဝရႃႉယဝ်ႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈဝႃႈၸိူင်ႉၼင်ႇၼႆ ၵွပ်ႈပိူဝ်ႈဢၼ်ၵူၼ်းၵမ်ႈၽွင်ႈဝႃႈ၊ မၼ်းပဵၼ်ၵေႃႉဢၼ်ၽီႁၢႆႉၶဝ်ႈဝႆႉဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈၼၼ်ႉ မႄႈၸဝ်ႈတင်းၼွင်ႉၸၢႆးၸဝ်ႈတင်းလၢႆ ႁွတ်ႈမႃးၸုၵ်းယူႇၵႃႈၼွၵ်ႈသေယဝ်ႉ ၸႂ်ႉၵူၼ်းၵႂႃႇႁွင်ႉမၼ်းၸဝ်ႈဢေႃႈ။ ၵူၼ်းတင်းလၢႆ ၼင်ႈလွမ်ႉႁွပ်ႈမၼ်းၸဝ်ႈယူႇလႄႈ မွၵ်ႇလၢတ်ႈတီႈမၼ်းၸဝ်ႈလႄႈဝႃႈ၊ တူၺ်းၶႃႈလူး၊ မႄႈၸဝ်ႈႁဝ်း ဢိၵ်ႇတင်းၼွင်ႉၸၢႆးၸဝ်ႈႁဝ်းၶဝ် မႃးမီးယူႇၵႃႈၼွၵ်ႈလႄႈ ၶႂ်ႈထူပ်းႁၼ်ၸဝ်ႈႁဝ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ မႄႈၵဝ်ၼွင်ႉၵဝ်ၸမ်ႉ ပဵၼ်ၽူႈလႂ်။ ဝႃႈၼင်ႇၼႆသေလႄႈ ဝၢႆႇတူၺ်းၶဝ်ၸိူဝ်းဢၼ် ၼင်ႈလွမ်ႉႁွပ်ႈမၼ်းၸဝ်ႈယူႇၼၼ်ႉလႄႈ သမ်ႉလၢတ်ႈထႅင်ႈလႄႈဝႃႈ၊ တူၺ်းလူး၊ ၶဝ်ၸိူဝ်းၼႆႉ ပဵၼ်မႄႈၵဝ် ၼွင်ႉၵဝ်တင်းလၢႆယဝ်ႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁဵတ်းၸွမ်းဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ၵေႃႉၼၼ်ႉ ပဵၼ်ၼွင်ႉယိင်းၼွင်ႉၸၢႆးၵဝ် မႄႈၵဝ်ဢေႃႈ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 4။ ဝၢႆးၼၼ်ႉ ၸဝ်ႈယေႇသုသမ်ႉ သင်ႇသွၼ်ပၼ်ၵႃႈတီႈႁိမ်းၽင်ႇၼွင်ၵႃႇလိလႄးဢေႃႈ။ ၵူၼ်းၼမ်ၼႃႇ ၸုတုမ်ၵၼ်မႃးတီႈမၼ်းၸဝ်ႈ ထၢၼ်ႈပေႃးမၼ်းၸဝ်ႈလႆႈၶဝ်ႈၼင်ႈၵႃႈၼႂ်းႁိူဝ်းလႄႈ ဢဝ်ႁိူဝ်းၽၵ်းယၢၼ်ၽင်ႇၵႂႃႇသေယဝ်ႉ ၵူၼ်းတင်းလၢႆ ယူႇၼိူဝ်ၵုင်းၸွမ်းၽင်ႇၼွင်ဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈသင်ႇသွၼ်ပၼ်ၶဝ်ၼမ်ၼႃႇ လူၺ်ႈတၢင်းၵႂၢမ်းဢုပမႃႇလႄႈဝႃႈ၊ ထွမ်ႇသေၵမ်း။ မိူဝ်ႈၼၼ်ႉ မီးၵူၼ်းၵေႃႉၼိုင်ႈ ဢွၵ်ႇၵႂႃႇဝၢၼ်ႇၸိူဝ်ႉၽၼ်းဢေႃႈ။ မိူဝ်ႈဢၼ်မၼ်းဝၢၼ်ႇမဵတ်ႉၽၼ်းၵႂႃႇၼၼ်ႉၸိုင်၊ မဵတ်ႉၵမ်ႈၽွင်ႈ တူၵ်းမႅၼ်ႈၵႃႈတီႈၵၢင်တၢင်းလႄႈ ၼူၵ်ႉတင်းလၢႆမႃးၵိၼ်ပႅတ်ႈဢေႃႈ။ မဵတ်ႉၵမ်ႈၽွင်ႈ တူၵ်းမႅၼ်ႈၵႃႈတီႈလိၼ်လေႃးႁိၼ် ဢၼ်ဢမ်ႇမီးၽုၼ်ႇၼၼ်ႉလႄႈ ၸဵဝ်းတႅၵ်ႇငွၵ်ႈမႃးသေၵေႃႈ မိူဝ်ႈဢၼ်ၵၢင်ဝၼ်းဢွၵ်ႇမႃးၸိုင် လႅတ်ႇမႆႈၼႃႇလႄႈ ၸွမ်းၼင်ႇႁၢၵ်ႈမၼ်းဢမ်ႇလိုၵ်ႉၼၼ်ႉ ၶဵဝ်ႁႅင်ႈပႅတ်ႈၵႂႃႇသေဢေႃႈ။ မဵတ်ႉၵမ်ႈၽွင်ႈ တူၵ်းမႅၼ်ႈၵႃႈၼႂ်းယုမ်းၼၢမ်ၸိူဝ်းဢၼ်ယႂ်ႇမႃး ႁတ်ႉတူၼ်ႈၶဝ်ႈ သမ်ႉပေႃးဢမ်ႇၸၢင်ႈပဵၼ်ႁူင်းပဵၼ်မၢၵ်ႇမႃးလႆႈ။ မဵတ်ႉၵမ်ႈၽွင်ႈ တူၵ်းမႅၼ်ႈၵႃႈတီႈလိၼ်လီလႄႈ ဢွၵ်ႇတူၼ်ႈသေယဝ်ႉ ယႂ်ႇမႃးသေလႄႈ မၢၵ်ႇမႃးတီႈမၢင်တူၼ်ႈ 30 ပုၼ်ႈ၊ မၢင်တူၼ်ႈ 60 ပုၼ်ႈ၊ မၢင်တူၼ်ႈ 100 ပုၼ်ႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉလၢတ်ႈလႄႈဝႃႈ၊ ၵေႃႉဢၼ်မီးႁူဢၼ်ၸၢင်ႈငိၼ်းၼၼ်ႉ ႁႂ်ႈငိၼ်းသေၵမ်းတႃႉ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈယေႇသု မီးယူႇၶေႃၶေႃမၼ်းၸဝ်ႈၼၼ်ႉၸိုင်၊ ၶဝ်ၸိူဝ်းဢၼ်မီးယူႇႁိမ်းမၼ်းၸဝ်ႈ ဢိၵ်ႇတင်းၶဝ် 12 ပႃးၼၼ်ႉ လဝ်ႈထၢမ်လွင်ႈၵႂၢမ်းဢုပမႃႇၼၼ်ႉဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ သူလႆႈဢၶႂၢင်ႉဢၼ်ႁူႉပွင်ႇလွင်ႈတၢင်းဢၼ်လိုၵ်ႉဢၼ်လၢမ်ႇ မိူင်းၽြႃးပဵၼ်ၸဝ်ႈဢေႃႈ။ ၶဝ်ၸိူဝ်းဢၼ်မီးတၢင်းၼွၵ်ႈၸမ်ႉ ၵဝ်လႆႈဢဝ်တင်းၵႂၢမ်းဢုပမႃႇ ႁေႃးလၢတ်ႈဢေႃႈ။ ၵွပ်ႈလွင်ႈၸိူဝ်ႉၼင်ႇႁိုဝ်လႄႈဝႃႈၸမ်ႉ၊ ၶဝ်တူၺ်းယဝ်ႉတူၺ်းထႅင်ႈသေၵေႃႈ ဢမ်ႇၸၢင်ႈႁၼ်၊ ၶဝ်ထွမ်ႇယဝ်ႉထွမ်ႇထႅင်ႈသေၵေႃႈ ဢမ်ႇႁူႉတီႈပွင်ႇ။ ပေႃးဢမ်ႇၼၼ် ၶဝ်တေပိၼ်ႇၸႂ်ၸူးၽြႃးပဵၼ်ၸဝ်ႈသေလႄႈ မၼ်းၸဝ်ႈတၵ်းပွႆႇၶႂၢင်းဢပျတ်ႈၶဝ်ဢေႃႈ ဝႃႈၼင်ႇၼႆယဝ်ႉ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သိုပ်ႇလၢတ်ႈလႄႈဝႃႈ၊ သူယင်းဢမ်ႇႁူႉပွင်ႇဢုပမႃႇၼႆႉႁိုဝ်း။ ပေႃးသူဢမ်ႇႁူႉထွမ်ႇဢုပမႃႇၼႆႉၸိုင်၊ ၵႂၢမ်းဢုပမႃႇတၢင်ႇၸိူဝ်ႉတၢင်ႇဢၼ်ၼၼ်ႉ တေႁဵတ်းၸိူဝ်ႉၼင်ႇႁိုဝ်ႁူႉထွမ်ႇလႆႈ။ ၵူၼ်းဢၼ်ဝၢၼ်ႇၸိူဝ်ႉၽၼ်းၼၼ်ႉ ဝၢၼ်ႇၵႂၢမ်းတြႃးၸဝ်ႈဢေႃႈ။ ၵူၼ်းၵမ်ႈၽွင်ႈ မိူၼ်ၸိူဝ်ႉၼင်ႇဢၼ်မဵတ်ႉဢၼ်တူၵ်းၵႃႈတီႈၵၢင်တၢင်းၸိူဝ်းၼၼ်ႉၸမ်ႉ၊ မိူဝ်ႈဢၼ်လႆႈငိၼ်းၵႂၢမ်းတြႃးၸဝ်ႈယဝ်ႉၼၼ်ႉ ၸႃႇတၢၼ်ႇမႃးထူၺ်ႈဢွၵ်ႇ ၵႂၢမ်းတြႃးၸဝ်ႈၼၼ်ႉပႅတ်ႈသေၵႃႈတီႈၶဝ်ဢေႃႈ။ ၶႂ်ႈဝႃႈၼင်ႇၼႆဢေႃႈ။ ၵူၼ်းၵမ်ႈၽွင်ႈသမ်ႉ မိူၼ်ၸိူဝ်ႉၼင်ႇမဵတ်ႉဢၼ်တူၵ်းၵႃႈတီႈလိၼ်လေႃးႁိၼ်ၸိူဝ်းၼၼ်ႉၸမ်ႉ၊ မိူဝ်ႈဢၼ်ၶဝ်လႆႈငိၼ်းၵႂၢမ်းတြႃးၸဝ်ႈယဝ်ႉၼၼ်ႉ ၶဝ်ႁပ်ႉတုင်းဢဝ်ၸူမ်းၸူမ်းသိူဝ်းသိူဝ်းဢေႃႈ။ ၵူၺ်းၵႃႈ ႁၢၵ်ႈတြႃးၸဝ်ႈဢမ်ႇယၢင်ႇလိုၵ်ႉ ၵႃႈၼႂ်းႁူဝ်ၸႂ်ၶဝ်လႄႈ တႄႇယူႇၵမ်းၼိုင်ႈၵူၺ်းသေယဝ်ႉ၊ မိူဝ်ႈဢၼ်လႆႈၶၢမ်ႇတၢင်းဢၼ်လိၵ်ႈၸၢၵ်ႈငႅၼ်းသႄး ၵွပ်ႈပိူဝ်ႈတြႃးၸဝ်ႈၼၼ်ႉၸိုင် ၸႂ်လူႉၵႂႃႇၵမ်းလဵဝ်ဢေႃႈ။ ၶႂ်ႈဝႃႈၼင်ႇၼႆဢေႃႈ။ ၵူၼ်းၵမ်ႈၽွင်ႈသမ်ႉ မိူၼ်ၸိူဝ်ႉၼင်ႇမဵတ်ႉဢၼ်တူၵ်းၵႃႈၼႂ်းယုမ်းၼၢမ်ၸိူဝ်းၼၼ်ႉၸမ်ႉ၊ ပဵၼ်ၶဝ်ၸိူဝ်းဢၼ်လႆႈငိၼ်းတြႃးၸဝ်ႈသေယဝ်ႉ တၢင်းဢၼ်မႆႈၸႂ်လူၺ်ႈလွင်ႈလေႃးၵီႇလႂ်၊ တၢင်းဢၼ်ၸႂ်ၸပ်းလူၺ်ႈလွင်ႈဢုၵ်ႉၸႃႇၸေးၸိမ်ႇ၊ တၢင်းၸႂ်ဢၼ်ၸပ်းၸွႆး ၶႂ်ႈလႆႈလွင်ႈတၢင်းတၢင်ႇၸိူဝ်ႉတၢင်ႇမဵဝ်းတင်းလၢႆ ၶဝ်ႈၼႂ်းၸႂ်လႄႈ ႁူမ်ႇသူမ်ႇႁတ်ႉဝႆႉ တြႃးၸဝ်ႈယူႇသေလႄႈ ဢမ်ႇၸၢင်ႈမၢၵ်ႇမၢၵ်ႇမႃးလႆႈ။ ၶႂ်ႈဝႃႈၸိူဝ်ႉၼင်ႇၼႆဢေႃႈ။ ၵူၼ်းၸိူဝ်းဢၼ်မိူၼ်ၸိူဝ်ႉၼင်ႇ မဵတ်ႉဢၼ်တူၵ်းၵႃႈတီႈလိၼ်လီၼၼ်ႉၸမ်ႉ၊ ၶဝ်လႆႈငိၼ်းတြႃးၸဝ်ႈသေလႄႈ ႁပ်ႉတုင်းဢဝ်သေယဝ်ႉ မၢၵ်ႇမႃးၵမ်ႈၽွင်ႈ 30 ပုၼ်ႈ၊ ၵမ်ႈၽွင်ႈ 60 ပုၼ်ႈ၊ ၵမ်ႈၽွင်ႈ 100 ပုၼ်ႈဢေႃႈ။ ၶႂ်ႈဝႃႈၸိူဝ်ႉၼင်ႇၼႆဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းသိုပ်ႇလၢတ်ႈလႄႈဝႃႈ၊ ၸွင်ႇၵူၼ်းၸၢင်ႈဢဝ်ၵွၵ်းၽႆးမႃး ႁူမ်ႇဝႆႉတႂ်ႈပဵတ်ႈ ဢမ်ႇၼၼ် တႂ်ႈၵူႇၼွၼ်းႁိုဝ်း။ မၼ်းၸၢင်ႈဢဝ်မႃးတၢင်ႇဝႆႉၵႃႈၼိူဝ်ၶဵင်ႇတႂ်ႈၽႆး ဢမ်ႇၸႂ်ႈႁိုဝ်း။ လွင်ႈတၢင်းသေၸိူဝ်ႉသေပိူင် ဢၼ်သိူင်ႇဝႆႉလပ်ႉဝႆႉၼၼ်ႉ တၵ်းပေႃႇဢွၵ်ႇထၢင်ႇသႃးမႃးလႄႈ လွင်ႈတၢင်းသေၸိူဝ်ႉသေပိူင် ဢၼ်ႁူမ်ႇဝႆႉငမ်းဝႆႉၼၼ်ႉၵေႃႈ တၵ်းပိုၼ်ႉၼႄထၢင်ႇသႃးမႃးဢေႃႈ။ ပေႃးသေၵေႃႉသေၵူၼ်း မီးႁူဢၼ်ၸၢင်ႈငိၼ်းၸိုင် ႁႂ်ႈငိၼ်းသေၵမ်းလူၺ်ႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ လၢတ်ႈတီႈၶဝ်ထႅင်ႈလႄႈဝႃႈ၊ လွင်ႈဢၼ်သူလႆႈငိၼ်းၼႆႉ ႁဵတ်းသတိတႃႉ။ ၵႃႈၼင်ႇဢၼ်သူတူင်ႇပၼ်တႅၵ်ႈပၼ်ပိူၼ်ႈတၢင်ႇၵေႃႉၼၼ်ႉ ၽြႃးပဵၼ်ၸဝ်ႈ တၵ်းတေတူင်ႇပၼ်တႅၵ်ႈပၼ်သူၸိူဝ်ႉၼင်ႇၼၼ်ဢမ်ႇၵႃး မၼ်းၸဝ်ႈတေပၼ်လိူဝ်တွၼ်းသေၼၼ်ႉ တီႈသူလူးၵွၼ်ႇဢေႃႈ။ တီႈၵေႃႉဢၼ်မီးၼၼ်ႉ တၵ်းပၼ်ထႅင်ႈလႄႈ တီႈၵေႃႉဢၼ်ဢမ်ႇမီးၼၼ်ႉၸမ်ႉ တၵ်းၼုၵ်ႈဢဝ်ၵႃႈဢၼ်မၼ်းမီးတင်းသဵင်ႈတင်းမူတ်းဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လၢတ်ႈထႅင်ႈလႄႈဝႃႈ၊ မိူင်းၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇၵူၼ်းၵေႃႉၼိုင်ႈ ဝၢၼ်ႇၸိူဝ်ႉၽၼ်းဝႆႉ ၵႃႈၼႂ်းၼႃးဢေႃႈ။ ၵေႃႉၼၼ်ႉ ဝၼ်းဝၼ်းၶိုၼ်းၶိုၼ်း တိုၼ်ႇယူႇၼွၼ်းယူႇသေၵေႃႈ မဵတ်ႉၸိူဝ်းၼၼ်ႉ ဢွၵ်ႇတူၼ်ႈလႄႈ ယႂ်ႇမႃးၸိူဝ်ႉၼင်ႇႁိုဝ်မၼ်းဢမ်ႇႁူႉ။ တူၼ်ႈၸိူဝ်းဢၼ်ယႂ်ႇမႃး ၵႃႈတီႈလိၼ်ၶေႃၶေႃၵူၺ်းမၼ်းလႄႈ ဢွၼ်တၢင်း ငွၵ်ႈဢွၵ်ႇသေယဝ်ႉ လိုၼ်းၼၼ်ႉ ပဵၼ်ႁူင်းမႃး၊ လိုၼ်းသေၼၼ်ႉ ပဵၼ်မဵတ်ႉပဵၼ်မၢၵ်ႇၵႃႈၼႂ်းႁူင်းမၼ်းဢေႃႈ။ မိူဝ်ႈဢၼ်မၢၵ်ႇမၼ်းသုၵ်းယဝ်ႉၸိုင် ၵေႃႉၼၼ်ႉ ဢဝ်ၶဵဝ်းပၢတ်ႇၵမ်းလဵဝ် ပိူဝ်ႈဢၼ်ၶိင်ႇပၢတ်ႇၶဝ်ႈထိုင်မႃးၼၼ်ႉဢေႃႈ။ မိူင်းၽြႃးပဵၼ်ၸဝ်ႈၸိုင် တၵ်းလႆႈၼႄပုင်ႇတႅၵ်ႈမၼ်းၸိူဝ်ႉၼင်ႇႁိုဝ်၊ တၵ်းလႆႈဢဝ်ဢုပမႃႇဢၼ်လႂ် တႅၵ်ႈဝႃႈၼႆၸမ်ႉ၊ မိူၼ်ၸိူဝ်ႉၼင်ႇၽၼ်းၽၵ်းၵၢတ်ႇမဵတ်ႉၼိုင်ႈ ဢၼ်ၽုၵ်ႇသႂ်ႇၼႂ်းလိၼ်ၼၼ်ႉ။ ပိၵ်ႉသမ်ႉ မဵတ်ႉမၼ်းလဵၵ်ႉသေမဵတ်ႉၵူႈမဵဝ်းၵႃႈတီႈလိၼ်သေၵေႃႈ မိူဝ်ႈၽုၵ်ႇယဝ်ႉၼၼ်ႉ မၼ်းငွၵ်ႈဢွၵ်ႇပဵၼ်တူၼ်ႈယႂ်ႇမႃး သေတူၼ်ႈယိူဝ်ႈယႃႈၵႃႈမီးလႄႈ မီးၵိင်ႇၵၢၼ်းဢၼ်ယႂ်ႇၼမ်ၼႃႇ။ ၼူၵ်ႉတင်းလၢႆ မႃးၸပ်းၵႂၢၼ်းလိုဝ်ႈႁိူဝ်ႉ ၵႃႈၼႂ်းႁူမ်ႈမၼ်းဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ဢဝ်တင်းၵႂၢမ်းဢုပမႃႇမဵဝ်းၼႆႉၼမ်ၼႃႇ ႁေႃးလၢတ်ႈတြႃးၸဝ်ႈ တီႈမူႇၵူၼ်းတင်းလၢႆ ၸွမ်းၵႃႈၼင်ႇဢၼ်ၶဝ်ထွမ်ႇလႄႈ ႁူႉပွင်ႇလႅင်းၸႂ်လႆႈၼၼ်ႉဢေႃႈ။ ယင်းဢမ်ႇပႃးၵႂၢမ်းဢုပမႃႇလႄႈ မၼ်းၸဝ်ႈဢမ်ႇႁေႃးဢမ်ႇလၢတ်ႈ။ ၵူၺ်းၵႃႈ မိူဝ်ႈဢၼ်ပိူၼ်ႈတၢင်ႇၵေႃႉ ဢမ်ႇမီးယဝ်ႉၼၼ်ႉၸိုင် မၼ်းၸဝ်ႈၽုၺ်ႇၼႄလွင်ႈတၢင်းသဵင်ႈတၢင်းလူင် ၵႃႈတီႈတပႄးၸဝ်ႈတင်းလၢႆဢေႃႈ။ ၼႂ်းဝၼ်းၼၼ်ႉ မိူဝ်ႈဢၼ်ဝၼ်းၶမ်ႈမႃးယဝ်ႉၸိုင် ၸဝ်ႈယေႇသု လၢတ်ႈတီႈတပႄးၸဝ်ႈတင်းလၢႆလႄႈဝႃႈ၊ ဢွၼ်ၵၼ်ၶၢမ်ႈၵႂႃႇ ၽၢႆႇပုၼ်ႉၽင်ႇၼွင်တႃႉႁဝ်း ဝႃႈၼင်ႇၼႆယဝ်ႉၸင်ႇ တပႄးၸဝ်ႈၸိူဝ်းၼၼ်ႉ ဢွၵ်ႇသေၵႃႈတီႈပၢင်ၵူၼ်းတင်းလၢႆလႄႈ ၶဝ်ႈၵႂႃႇၵႃႈၼႂ်းႁိူဝ်းဢၼ်မၼ်းၸဝ်ႈၼင်ႈယူႇၼၼ်ႉသေယဝ်ႉ ပႃးဢဝ်မၼ်းၸဝ်ႈလႄႈ ဢွၵ်ႇၵႂႃႇဢေႃႈ။ ႁိူဝ်းတၢင်ႇလမ်းတင်းလၢႆၵေႃႈ ပႃးဢေႃႈ။ ၵမ်းၼၼ်ႉ ပဵၼ်ၽူၼ်လူင်လူမ်းလူင်လႄႈ ပိူပ်ႈၼမ်ႉၽင်ထိုပ်ႈသႂ်ႇႁိူဝ်းႁႅင်းၼႃႇလူင်လၢင် ႁၼ်ပေႃးၼမ်ႉတဵမ်ၶိုၼ်ႈၼႂ်းႁိူဝ်းမႃးတိၵ်းတိၵ်းဢေႃႈ။ မၼ်းၸဝ်ႈၼွၼ်းလပ်းယူႇ ၼိူဝ်မွၼ်ႁူဝ်ၵႃႈတီႈႁၢင်ႁိူဝ်းဢေႃႈ။ တပႄးၸဝ်ႈၸိူဝ်းၼၼ်ႉ ပုၵ်းမၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ သြႃႇၸဝ်ႈ၊ ႁဝ်းၶႃႈတေႁွတ်ႈထိုင်တၢင်းလူႉတၢင်းလႅဝ်ယဝ်ႉ၊ ၸဝ်ႈႁဝ်းယင်းဢမ်ႇမႆႈၸႂ်ၸွမ်းႁဝ်းၶႃႈႁိုဝ် ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လုၵ်ႉသေလႄႈ ဢုပ်ႇဢမိင်ႉတီႈလူမ်းသေယဝ်ႉ သမ်ႉသင်ႇလၢတ်ႈတီႈပၢင်ႇလၢႆႇလႄႈဝႃႈ၊ ႁၢတ်ႇယဵၼ်တႃႉ၊ ယူႇၼိမ်ၼိမ်တႃႉ ဝႃႈၼင်ႇၼႆလႄႈ လူမ်းထၢတ်ႇယဵၼ်ၵႂႃႇသေယဝ်ႉ ပၢင်ႇလၢႆႇၵေႃႈ ၸိုင်ႈပၢင်ႇၼိမ်လီမႃးတႄႉတႄႉဝႃႈဝႃႈဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ ႁဵတ်းသင်လႄႈ သူၵူဝ်ႁႄထႃႇၼႆႉ၊ ၸႂ်ဢၼ်ယုမ်ႇမၢတ်ႈသူ ယင်းဢမ်ႇပႆႇမီးႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ယဵင်ႈၶႅၼ်းၵူဝ်ႁႄ ၸႂ်သၼ်ႇၼႃႇလူင်လၢင်လႄႈ ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈတီႈၵၼ်လႄႈဝႃႈ၊ ၵေႃႉၼႆႉ ပဵၼ်ၵူၼ်းၸိူင်ႉၼင်ႇႁိုဝ်ၼေႃႈ၊ လူမ်းတင်းပၢင်ႇလၢႆႇ ယင်းထွမ်ႇဢဝ်ၵႂၢမ်းမၼ်းလူင်ပႄႇ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 5။ ၶဝ်ႁွတ်ႈထိုင်ၵႂႃႇ ၽၢႆႇပုၼ်ႉၽင်ႇၼွင်ၵႃႇလိလႄး ၵႃႈတီႈမိူင်းၵေႇရသႃႇဢေႃႈ။ မိူဝ်ႈဢၼ်ၸဝ်ႈယေႇသု ဢွၵ်ႇႁိူဝ်းၵႂႃႇၼၼ်ႉ ၵူၼ်းဢၼ်ၽီႁၢႆႉၶဝ်ႈၵေႃႉၼိုင်ႈ ဢွၵ်ႇပႃႇႁဵဝ်ႈမႃးႁူပ်ႉမၼ်းၸဝ်ႈၵမ်းလဵဝ်ဢေႃႈ။ ၵေႃႉၼၼ်ႉ ၸၢင်ႈယူႇၵႃႈတီႈပႃႇႁဵဝ်ႈၵူၺ်းလႄႈ ၽူႈလႂ်ဢမ်ႇၸၢင်ႈဢဝ်တၢင်းၸိူၵ်ႈလဵၵ်း မတ်ႉၽုၵ်ႇမၼ်းဝႆႉလႆႈ။ ပိၵ်ႉသမ်ႉ ဢဝ်ၶူၺ်ႇတိၼ်တၢင်းၸိူၵ်ႈလဵၵ်း မတ်ႉၽုၵ်ႇဝႆႉလၢႆပွၵ်ႈသေၵေႃႈ မၼ်းယင်းႁၵ်းၶူၺ်ႇတိၼ်လႄႈ တိုတ်ႉၸိူၵ်ႈလဵၵ်းၶၢတ်ႇပႅတ်ႈဢေႃႈ။ မၼ်းႁႅင်းၼႃႇလႄႈ ၽူႈလႂ်ဢမ်ႇၸၢင်ႈထိင်းပေႉမၼ်းလႆႈ။ ဝၼ်းဝၼ်းၶိုၼ်းၶိုၼ်းဢမ်ႇထၢတ်ႇ မၼ်းၸၢင်ႈလႄႇၵႂႃႇလႄႇမႃး ၵႃႈတီႈပႃႇႁဵဝ်ႈလႄႈသင် ၵႃႈၼိူဝ်လွႆလႄႈသင် မၼ်းၸၢင်ႈပဝ်ႇသႅၼ်ႇယူႇလႄႈ ဢဝ်မၢၵ်ႇႁိၼ်ထိူဝ်ၼိူဝ်ႉထိူဝ်ၼင်မၼ်းယူႇဢေႃႈ။ မိူဝ်ႈဢၼ်မၼ်းႁၼ်ၸဝ်ႈယေႇသု ၵႃႈတီႈဢၼ်ၵႆၼၼ်ႉၸိုင် မၼ်းလႅၼ်ႈၵႂႃႇၶုပ်ႉၶဝ်ႇၵႃႈတီႈမၼ်းၸဝ်ႈသေလႄႈ ႁွင်ႉသႅၼ်ႇတင်းသဵင်ဢၼ်ယႂ်ႇၼႃႇလႄႈဝႃႈ၊ ၸဝ်ႈယေႇသု လုၵ်ႈၽြႃးပဵၼ်ၸဝ်ႈ ဢၼ်သုင်မျၢတ်ႈၼႃႇသေပိူၼ်ႈ တီႈၶႃႈဢိူၺ်း။ ၸဝ်ႈႁဝ်းမႃးပၼ်တုၵ်ႉၶ တီႈၵဝ်ၶႃႈ ၸိူင်ႉၼင်ႇႁိုဝ်ၶႃႈ။ ၵဝ်ၶႃႈၶႂ်ႈယွၼ်းတွင်းပၢၼ်ႇ ႁႂ်ႈၸဝ်ႈႁဝ်းတိုင်ႇၵဝ်ႇတီႈၽြႃးပဵၼ်ၸဝ်ႈလႄႈဝႃႈ တၵ်းတေဢမ်ႇၼိပ်ႉၸႃႉၵဝ်ၶႃႈၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ မၼ်းတွင်းပၢၼ်ႇၸိူင်ႉၼင်ႇၼႆ ၵွပ်ႈပိူဝ်ႈၸဝ်ႈယေႇသု လႆႈပူင်ဢမိင်ႉလႄႈဝႃႈ၊ ၽီႁၢႆႉဢိူၺ်း၊ မႂ်းဢွၵ်ႇသေၵႃႈတီႈၵူၼ်းၵေႃႉၼႆႉၵႂႃႇတႃႉ။ ဝႃႈၼင်ႇၼႆယဝ်ႉၼၼ်ႉဢေႃႈ။ မၼ်းၸဝ်ႈထၢမ်လႄႈဝႃႈ၊ မႂ်းၸိုဝ်ႈသင်။ ဝႃႈၼင်ႇၼႆလႄႈ ၵေႃႉၼၼ်ႉၶိုၼ်းလဝ်ႈလၢတ်ႈဝႃႈ၊ ၸိုဝ်ႈၽီၽုင်ၶႃႈဢေႃႈ။ ႁဝ်းၶႃႈၼႆႉ မီးၼမ်ၼႃႇၶႃႈဢေႃႈ။ ဝႃႈၼင်ႇၼႆသေယဝ်ႉ တွင်းပၢၼ်ႇၼႃႇလူင်လၢင် ၼင်ႇႁိုဝ်မၼ်းၸဝ်ႈတၵ်းဢမ်ႇႁေႃႈဢွၵ်ႇမိူင်းၼၼ်ႉၵႂႃႇဢေႃႈ။ ၵႃႈတီႈၼၼ်ႈ မီးၽုင်မူယႂ်ႇၽုင်ၼိုင်ႈ ၵိၼ်ယူႇၵႃႈတီႈတပ်ႉလွႆဢေႃႈ။ ၽီႁၢႆႉၸိူဝ်းၼၼ်ႉ တွင်းပၢၼ်ႇလႄႈဝႃႈ၊ ပွႆႇႁဝ်းၶႃႈၵႂႃႇ ႁႂ်ႈလႆႈၶဝ်ႈၵႃႈၼႂ်းမူၸိူဝ်းၼၼ်ႉသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ပၼ်ဢၶႂၢင်ႉဢေႃႈ။ ၽီႁၢႆႉၸိူဝ်းၼၼ်ႉ ဢွၵ်ႇသေၵႃႈတီႈၵူၼ်းၵေႃႉၼၼ်ႉသေယဝ်ႉ ၵႂႃႇၶဝ်ႈၵႃႈၼႂ်းမူၸိူဝ်းဢၼ်မီးမွၵ်ႈ 2000 တူဝ်ၼၼ်ႉသေလႄႈ ၽုင်မူၼၼ်ႉ ၶုၼ်ႇလႅၼ်ႈလူင်း ၽၢင်ႁိုၵ်းၼွင်ဢၼ်ၸၢၼ်းလႄႈ ၵႅၼ်ႉၼမ်ႉတၢႆမူတ်းဢေႃႈ။ ၵူၼ်းလဵင်ႉမူတင်းလၢႆ လႅၼ်ႈၵႂႃႇမွၵ်ႇလၢတ်ႈၼႄ လွင်ႈတၢင်းၼၼ်ႉ ၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ဢိၵ်ႇတင်း ၵႃႈတီႈၼႂ်းဝဵင်းဢေႃႈ။ ၵူၼ်းၼမ်ၼႃႇ ဢွၼ်ၵၼ်ဢွၵ်ႇမႃး ႁႂ်ႈလႆႈတူၺ်းလႆႈႁၼ် လွင်ႈတၢင်းဢၼ်ပဵၼ်မႃးၼၼ်ႉဢေႃႈ။ မိူဝ်ႈဢၼ်ၶဝ်ၽႅဝ်မႃးၵႃႈတီႈၸဝ်ႈယေႇသုၼၼ်ႉ ၶဝ်လႆႈႁၼ်ၵေႃႉဢၼ်ၽီၽုင်ၶဝ်ႈၼၼ်ႉ ပေႃးၼုင်ႈၶူဝ်းၼုင်ႈလဵင်းယဝ်ႉလႄႈ မီးၸႂ်လီၸႂ်ငၢမ်းဝႆႉသေယဝ်ႉ ၼင်ႈယူႇၼၼ်ႉၸိုင် ၶဝ်ၵူဝ်ႁႄၼႃႇဢေႃႈ။ ၶဝ်ၸိူဝ်းဢၼ်လႆႈႁၼ်သိုဝ်ႈၼႃႈတႂ်ႈတႃၼၼ်ႉ မွၵ်ႇလၢတ်ႈၶႆႈၼႄ လွင်ႈတၢင်းဢၼ်ပဵၼ်မႃး ၵႃႈတီႈၵေႃႉဢၼ်ၽီႁၢႆႉၶဝ်ႈ ဢိၵ်ႇတင်း လွင်ႈမူၸိူဝ်းၼၼ်ႉ တီႈၵူၼ်းၸိူဝ်းဢၼ်မႃးတူၵ်းလိုၼ်းၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ ၶဝ်တင်းသဵင်ႈတင်းလူင် တွင်းပၢၼ်ႇႁႂ်ႈမၼ်းၸဝ်ႈ ဢွၵ်ႇသေၵႃႈတီႈမိူင်းၶဝ်ၵႂႃႇဢေႃႈ။ မိူဝ်ႈဢၼ်ၸဝ်ႈယေႇသု ၶဝ်ႈႁိူဝ်းၵႂႃႇၼၼ်ႉ ၵူၼ်းၵေႃႉဢၼ်ၽီႁၢႆႉၶဝ်ႈမၼ်းၼၼ်ႉ ယွၼ်းဢၶႂၢင်ႉ ႁႂ်ႈလႆႈၵႂႃႇၸွမ်းမၼ်းၸဝ်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈဢမ်ႇပၼ်ဢၶႂၢင်ႉလႄႈ မီးဢမိင်ႉလႄႈဝႃႈ၊ မႂ်းပွၵ်ႈမိူဝ်းၵႂႃႇၵႃႈတီႈႁိူၼ်းမႂ်းလႄႈ လၢတ်ႈၼႄပီႈၼွင်ႉၸိူဝ်ႉၶိူဝ်းမႂ်း လွင်ႈဢၼ်ထႃႇဝရႃႉၽြႃး ဢဵတ်းလူလႄႈ ႁဵတ်းၵျေးၸူးတီႈမႂ်းယႂ်ႇၼႃႇထၢၼ်ႇႁိုဝ်ၼၼ်ႉတႃႉ။ ဝႃႈၼင်ႇၼႆသေယဝ်ႉ ၵေႃႉၼၼ်ႉၵေႃႈ ဢွၵ်ႇသေၵႃႈတီႈၼၼ်ႈၵႂႃႇသေလႄႈ မွၵ်ႇလၢတ်ႈလွင်ႈတၢင်းဢၼ်ၸဝ်ႈယေႇသု ႁဵတ်းၵျေးၸူးတီႈမၼ်းယႂ်ႇၼႃႇၼၼ်ႉ ၵႃႈတီႈၼႂ်းဢိူင်ႇတေႇၵႃႇပေႃးလိလႄႈ ၵူၼ်းတင်းသဵင်ႈတင်းလူင် ဢွၼ်ၵၼ်ဢၢမ်းၼႃႇဢေႃႈ။ ၸဝ်ႈယေႇသု ၶိုၼ်းၶၢမ်ႈၼွင်မိူဝ်းၵႂႃႇၽၢႆႇပုၼ်ႉလႄႈ မိူဝ်ႈဢၼ်ယင်းမီးယူႇႁိမ်းၽင်ႇၼၼ်ႉၸိုင် ၵူၼ်းၼမ်ၼႃႇ ၸုတုမ်ၵၼ်မႃးတီႈမၼ်းၸဝ်ႈဢေႃႈ။ ယၢမ်းၼၼ်ႉ ၵႄႇၸရွပ်ႈႁေႃးတြႃး ဢၼ်လႆႈၸိုဝ်ႈယႃႇဢိရု ၽႅဝ်မႃးလႄႈ မိူဝ်ႈဢၼ်ႁၼ်ၸဝ်ႈယေႇသုၸိုင် ၶုပ်ႉၶဝ်ႇၵႃႈတီႈႁိမ်းတိၼ်မၼ်းၸဝ်ႈယူႇသေလႄႈ လဝ်ႈယွၼ်းတွင်းပၢၼ်ႇၼႃႇလူင်လၢင်လႄႈဝႃႈ၊ လုၵ်ႈယိင်းဢွၼ်ႇၵဝ်ၶႃႈ ပဵၼ်ႁႅင်းၼႃႇ ၸမ်တၵ်းတၢႆၶႃႈယဝ်ႉ။ ၶႅၼ်းတေႃႈမႃးလႄႈ ဢဝ်မိုဝ်းတၢင်ႇၵႃႈၼိူဝ်မၼ်း ႁႂ်ႈမၼ်းၶႅၼ်းမႃးလႄႈ မီးဢသၢၵ်ႈလိပ်းယူႇသေၵမ်းၶႃႈ။ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈၵေႃႈ ၸွမ်းမၼ်းၵႂႃႇဢေႃႈ။ မိူဝ်ႈၼၼ်ႉ ၵူၼ်းဢၼ်ၸုဢၼ်တုမ်ၼမ်ၼႃႇ ဢုမ်ႇၸွမ်းၽိုတ်ႉဢီးၸူးတီႈမၼ်းၸဝ်ႈဢေႃႈ။ ယၢမ်းၼၼ်ႉ မီးမႄႈယိင်းၵေႃႉၼိုင်ႈ ဢၼ်ၸပ်းတၢင်းပဵၼ်လိူတ်ႈတူၵ်း လႆႈ 12 ပီယဝ်ႉၼၼ်ႉ ပိၵ်ႉသမ်ႉ ၵႂႃႇယႃၵႃႈတီႈမေႃယႃၼမ်ၼႃႇ ထၢၼ်ႈပေႃးသဵင်ႈဢုၵ်ႉၸႃႇငိုၼ်းၶမ်းၼမ်ၼႃႇသေၵေႃႈ ယင်းဢမ်ႇႁၢႆၵူၺ်းဢမ်ႇၵႃး ယင်းပဵၼ်ႁႅင်းမႃးထႅင်ႈယူႇၼၼ်ႉဢေႃႈ။ မိူဝ်ႈဢၼ်မၼ်းငိၼ်းလွင်ႈၸဝ်ႈယေႇသုၸိုင် မႃးၽၢႆႇတၢင်းလင်မၼ်းၸဝ်ႈ ၵႃႈၼႂ်းၵႄႈၵူၼ်းတင်းလၢႆသေယဝ်ႉ တိူဝ်ႉယိပ်းသိူဝ်ႈမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ မၼ်းယုမ်ႇဝႃႈ ပေႃးၵဝ်လႆႈတိူဝ်ႉလႆႈယိပ်းသိူဝ်ႈမၼ်းၸဝ်ႈၵူၺ်းၵေႃႈ တၢင်းပဵၼ်ၵဝ်တၵ်းႁၢႆဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်တိူဝ်ႉၼၼ်ႉၵမ်းလဵဝ် လိူတ်ႈမၼ်းၼၼ်ႉ ထၢတ်ႇယုတ်းၵႂႃႇလႄႈ မၼ်းႁူႉတူဝ်လွင်ႈဢၼ် တၢင်းပဵၼ်မၼ်းႁၢႆယဝ်ႉၼၼ်ႉဢေႃႈ။ ၸဝ်ႈယေႇသု ႁူႉလွင်ႈဢၼ် တၼ်းၶူဝ်းဢွၵ်ႇတူဝ်ၸဝ်ႈၵဝ်ႇၵႂႃႇၼၼ်ႉၵမ်းလဵဝ်သေလႄႈ ဝၢႆႇတူၺ်းတၢင်းလင် ၼႂ်းၵႄႈၵူၼ်းတင်းလၢႆလႄႈ ထၢမ်ဝႃႈ ၽူႈလႂ်တိူဝ်ႉထုၵ်ႇသိူဝ်ႈၵဝ် ဝႃႈၼင်ႇၼႆဢေႃႈ။ တပႄးၸဝ်ႈၸူဝ်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ ၵူၼ်းၼမ်ၼႃႇထၢၼ်ႇၼႆႉ ၽိုတ်ႉတီးၸဝ်ႈႁဝ်းယူႇၼၼ်ႉ ၸဝ်ႈႁဝ်းႁၼ်ယူႇဢေႃႈ။ ႁဵတ်းသင်သမ်ႉထၢမ်ဝႃႈ ၽူႈလႂ်တိူဝ်ႉထုၵ်ႇသိူဝ်ႈၵဝ် ဝႃႈၼင်ႇၼႆၸိူင်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ မၼ်းၸဝ်ႈယင်းဝၢႆႇတူၺ်းသၢႆႉတူၺ်းၶႂႃ ႁႂ်ႈလႆႈႁူႉႁၼ် ၵေႃႉဢၼ်ႁဵတ်းၸိူဝ်ႉၼင်ႇၼၼ်ၼၼ်ႉယူႇဢေႃႈ။ မႄႈယိင်းၼၼ်ႉ မိူဝ်ႈဢၼ်ႁူႉလွင်ႈဢၼ် ပဵၼ်မႃးၵႃႈတီႈမၼ်းလႄႈ ၵူဝ်ႁႄသၼ်ႇဝႆၼႃႇ မႃးၸူးတီႈမၼ်းၸဝ်ႈသေယဝ်ႉ ၶုပ်ႉမုပ်ႇလဝ်ႈလၢတ်ႈ ဢၼ်ၸိုဝ်ႈဢၼ်ၸႂ်ႈ လွင်ႈဢၼ်ပဵၼ်မႃးၼၼ်ႉ ၵႃႈမီးတင်းသဵင်ႈတင်းလူင်ဢေႃႈ။ ပိူဝ်ႈၼႆလႄႈ ၸဝ်ႈယေႇသု လၢတ်ႈတီႈမၼ်းလႄႈဝႃႈ လုၵ်ႈယိင်းၵဝ်ဢိူၺ်း၊ တၢင်းယုမ်ႇမၢတ်ႈမႂ်း ႁႂ်ႈတၢင်းပဵၼ်မႂ်းႁၢႆယဝ်ႉ။ ၵႂႃႇၼိမ်ၼိမ်တႃႉ၊ ႁႂ်ႈၵၢင်းလွတ်ႈတင်း တၢင်းၶႆႈတၢင်းပဵၼ်တႃႉ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု လၢတ်ႈၸိူင်ႉၼင်ႇၼၼ်ယူႇၼၼ်ႉ ၵူၼ်းဢၼ်လုၵ်ႉသေၵႃႈတီႈႁိူၼ်းယႃႇဢိရုမႃးလႄႈ လၢတ်ႈဝႃႈ လုၵ်ႈယိင်းၸဝ်ႈႁဝ်းတၢႆၶႃႈယဝ်ႉ၊ ႁဵတ်းႁိုဝ်လႄႈ ယင်းယႃႉၵဝ်းၸဝ်ႈသြႃႇယူႇလူးၵွၼ်ႇၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယင်းဢမ်ႇဝႆႉဢမူႉ တီႈလွင်ႈတၢင်းဢၼ်ၶဝ်လၢတ်ႈၼၼ်ႉလႄႈ လၢတ်ႈတီႈယႃႇဢိရုလႄႈဝႃႈ ယႃႇပေမႆႈၸႂ်၊ ယုမ်ႇမၢတ်ႈၵူၺ်းတႃႉ ဝႃႈၼင်ႇၼႆဢေႃႈ။ လိူဝ်သေ ပေႇတရု၊ ယႃႇၵုပ်ႈ တင်းၼွင်ႉၸၢႆးမၼ်း ယူဝ်းႁၢၼ်ႇၼၼ်ႉ မၼ်းၸဝ်ႈဢမ်ႇပၼ်ႁႂ်ႈၽူႈလႂ် ၵႂႃႇၸွမ်းသေၵေႃႉသေၵူၼ်းဢေႃႈ။ ၶဝ်ႁွတ်ႈထိုင်ၵႂႃႇၵႃႈတီႈႁိူၼ်းယႃႇဢိရုသေယဝ်ႉ မၼ်းၸဝ်ႈလႆႈႁၼ် ၵူၼ်းယုင်ႈယၢင်ႈဢူၼ်ဢဵၼ်ယူႇၼၼ်ႉ သမ်ႉငိၼ်းသဵင်ႁႆႈသဵင်ႁွင်ႉယူႇၼၼ်ႉဢေႃႈ။ မၼ်းၸဝ်ႈၶဝ်ႈႁိူၼ်းၵႂႃႇလႄႈ လၢတ်ႈတီႈၶဝ်ၸိူင်ႉၼၼ်လႄႈဝႃႈ ႁဵတ်းသင်လႄႈသူ ဢူၼ်ဢဵၼ်မေႃးမႄးႁွင်ႉႁႆႈယူႇၸိူဝ်ႉၼင်ႇႁိုဝ်။ လုၵ်ႈဢွၼ်ႇၼႆႉ ဢမ်ႇတၢႆၵူၺ်း၊ ၼွၼ်းလပ်းယူႇဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉ ႁဵတ်းပႅတ်ႈၶူဝ်မၼ်းၸဝ်ႈဢေႃႈ။ မၼ်းၸဝ်ႈႁႂ်ႈၶဝ်ၵူႈၵေႃႉ ဢွၵ်ႇၵႂႃႇတၢင်းၼွၵ်ႈသေယဝ်ႉ သမ်ႉႁွင်ႉဢဝ်ပေႃႈမႄႈလုၵ်ႈဢွၼ်ႇၼၼ်ႉ ဢိၵ်ႇတင်းတပႄးၸဝ်ႈသၢမ်ၵေႃႉၼၼ်ႉသေလႄႈ ၶဝ်ႈၵႃႈၼႂ်းႁွင်ႈဢၼ်လုၵ်ႈဢွၼ်ႇမီးၼၼ်ႉသေယဝ်ႉ ယိပ်းမိုဝ်းလုၵ်ႈဢွၼ်ႇၼၼ်ႉသေလႄႈ လၢတ်ႈဝႃႈ တလိတၵုမိ၊ ဢၼ်ပွင်ႇဝႃႈ ဢေးယိင်းဢွၼ်ႇဢိူၺ်း လုၵ်ႉတႃႉ ဝႃႈၼင်ႇၼႆဢေႃႈ။ ယၢမ်းၼၼ်ႉၵမ်းလဵဝ် ဢေးယိင်းဢွၼ်ႇၼၼ်ႉ လုၵ်ႉလႄႈပၢႆႈဢေႃႈ။ မၼ်းၼၼ်ႉ ဢသၢၵ်ႈမီး 12 ပီဢေႃႈ။ လွင်ႈဢၼ်ပဵၼ်မႃးၼႆႉ ၶဝ်ဢၢမ်းၼႃႇလူင်လၢင်ဢေႃႈ။ မၼ်းၸဝ်ႈပိင်းၺၢပ်ႈဝႆႉတီႈၶဝ် ၼင်ႇႁိုဝ်ၶဝ်တၵ်းဢမ်ႇလၢတ်ႈ ႁႂ်ႈၽူႈလႂ်ႁူႉလွင်ႈတၢင်းၼၼ်ႉယဝ်ႉၸင်ႇ ပူင်ဢမိင်ႉတီႈၶဝ်လႄႈဝႃႈ ပၼ်တၢင်းၵိၼ်တီႈမၼ်းတႃႉ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 6။ ၸဝ်ႈယေႇသု ဢွၵ်ႇသေၵႃႈတီႈၼၼ်ႈ ၶိုၼ်းမိူဝ်းၵႂႃႇၸူးတီႈဝဵင်းတူဝ်ၸဝ်ႈၵဝ်ႇဢေႃႈ။ တပႄးၸဝ်ႈတင်းလၢႆၵေႃႈ ၵႂႃႇၸွမ်းဢေႃႈ။ ထိုင်မႃးဝၼ်းၵမ်သိၼ် မၼ်းၸဝ်ႈသင်ႇသွၼ်ပၼ်သုင်းမႃႉ ၵႃႈၼႂ်းၸရွပ်ႈႁေႃးတြႃးလႄႈ မိူဝ်ႈဢၼ်ၵူၼ်းၼမ်ၼႃႇလႆႈငိၼ်းတြႃးမၼ်းၸဝ်ႈၸိုင် ၵူႈၵေႃႉၵူႈၵူၼ်း ဢၢမ်းၼႃႇလူင်လၢင်လႄႈ လၢတ်ႈဝႃႈ ၵူၼ်းၼႆႉလႆႈလွင်ႈတၢင်းၸိူဝ်းၼႆႉ ၵႃႈတီႈလႂ်မႃး။ ပိင်ႇၺႃႇၸိူင်ႉၼင်ႇၼႆ ပဵၼ်ပိင်ႇၺႃႇမဵဝ်းလႂ်။ တၼ်းၶူဝ်းဢၼ်လၢၵ်ႇဢၼ်လၢႆးၸိူဝ်းၼႆႉ ပဵၼ်မႃးၼႂ်းမိုဝ်းမၼ်းၸိူင်ႉၼင်ႇႁိုဝ်။ မၼ်းပဵၼ်ၸၢင်ႈမႆႉဢမ်ႇၸႂ်ႈႁိုဝ်။ ပဵၼ်လုၵ်ႈၸၢႆးၼၢင်းမႃႇရိဢမ်ႇၸႂ်ႈႁိုဝ်။ ပဵၼ်ပီႈၸၢႆး ယႃႇၵုပ်ႈ၊ ယူဝ်းသေႇ၊ ယုတႃႉ၊ သိမုၼ်ႇ ၶဝ်ဢမ်ႇၸႂ်ႈႁိုဝ်း။ ၼွင်ႉယိင်းမၼ်းတင်းလၢႆၵေႃႈ မီးယူႇၵႃႈတီႈၼႆႈ ဢမ်ႇၸႂ်ႈႁိုဝ်း။ ဝႃႈၼင်ႇၼႆလႄႈ ၶဝ်ထၢင်ႇၽိတ်းလွင်ႈမၼ်းၸဝ်ႈဢေႃႈ။ ပရေႃးၽႅတ်ႈၸိုင် လိူဝ်သေၵႃႈတီႈဝဵင်းတူဝ်ၸဝ်ႈၵဝ်ႇ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉ ရၢႆႈသရေႇၼႃႈတႃၵူႈတီႈၵူႈလႅၼ်ဢေႃႈ။ ဝႃႈၼင်ႇၼႆဢေႃႈ။ ၵႃႈတီႈၼၼ်ႈ မၼ်းၸဝ်ႈဢမ်ႇလႆႈႁဵတ်းၼႄတၼ်းၶူဝ်းၵႃႈသင်၊ ၵူၺ်းလႆႈဢဝ်မိုဝ်းတၢင်ႇ ၵႃႈၼိူဝ်ၵူၼ်းဢၼ်ဢမ်ႇယူႇလီၵမ်ႈၽွင်ႈလႄႈ ႁႂ်ႈတၢင်းၶႆႈတၢင်းပဵၼ်ၶဝ်ၸိုင်ႁၢႆဢေႃႈ။ မၼ်းၸဝ်ႈမီးၸႂ်ဢၼ်ဢမ်ႇၼႃႇလူင်လၢင် တီႈလွင်ႈဢၼ်ၶဝ်ဢမ်ႇမီးၸႂ်ဢၼ်ယုမ်ႇမၢတ်ႈၼၼ်ႉဢေႃႈ။ လိုၼ်းၼၼ်ႉ ၸဝ်ႈယေႇသုလႄႇၵႂႃႇ ၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ဢၼ်မီးႁိမ်းႁွမ်းၸိူင်းၼၼ်ႉသေလႄႈ သင်ႇသွၼ်ပၼ်ယူႇဢေႃႈ။ မၼ်းၸဝ်ႈႁွင်ႉဢဝ် တမၢၼ်ႇၸဝ်ႈ 12 ပႃးၼၼ်ႉ မႃးတီႈမၼ်းၸဝ်ႈသေယဝ်ႉ ပၼ်ဢၶႂၢင်ႉတၼ်းၶူဝ်းဢၼ်ပႄႉၼႅင်ႇ ၽီလႂ်ၽိူဝ်ႉလႂ်သေလႄႈ ပွႆႇၸႂ်ႉၶဝ်ၵႂႃႇ သွင်ၵေႃႉသွင်ၵေႃႉၸွမ်းၵၼ်ဢေႃႈ။ မၼ်းၸဝ်ႈသင်ႇလၢတ်ႈလႄႈဝႃႈ၊ လိူဝ်သေၶွၼ်ႉတဝ်ႉဢၼ်လဵဝ်လႄႈ ယႃႇပေပႃးဢဝ်ၵႃႈသင်ၵႂႃႇၸွမ်း။ ၸႃႉၸဵမ်ထူင်ပႃး၊ ၶဝ်ႈမုၼ်းၵေႃႈ ယႃႇပေဢဝ်ပႃး၊ ငိုၼ်းၸၢႆႇၵေႃႈ ယႃႇပေသႂ်ႇပႃး ၼႂ်းထူင်သၢႆဢႅဝ်ၵႂႃႇ။ တိုဝ်းၶႅပ်းတိၼ်လႄႈ ယႃႇပေၼုင်ႈသိူဝ်ႈသွင်ၽိုၼ် ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ မၼ်းၸဝ်ႈသမ်ႉ သင်ႇလၢတ်ႈထႅင်ႈလႄႈဝႃႈ၊ မိူဝ်ႈဢၼ်သူၶဝ်ႈၼႂ်းႁိူၼ်းဢၼ်ႁပ်ႉတုင်းဢဝ်သူၼၼ်ႉၸိုင်၊ ယူႇသဝ်းၵႃႈတီႈႁိူၼ်းၼၼ်ႉ တေႃႇထိုင်ႁွတ်ႈသူဢွၵ်ႇၵႂႃႇတၢင်ႇတီႈၼၼ်ႉတႃႉ။ တီႈလႂ်သေဢမ်ႇဝႃႈ ပေႃးယင်းဢမ်ႇႁပ်ႉတုင်းဢဝ်သူ ဢမ်ႇထွမ်ႇဢဝ်သူၸိုင်၊ မိူဝ်ႈဢၼ်သူဢွၵ်ႇၵႂႃႇၼၼ်ႉ သၢၼ်ႇၽႅတ်းမုၼ်ႈလိၼ် ဢၼ်ၸပ်းတီႈတိၼ်သူၼၼ်ႉပႅတ်ႈ ႁႂ်ႈပဵၼ်သၢၵ်ႈသေႇတီႈၶဝ်တႃႉ။ ဝႃႈၼင်ႇၼႆဢေႃႈ။ ႁဵတ်းၼင်ႇၼၼ်လႄႈ ၶဝ်ဢွၵ်ႇၵႂႃႇႁေႃးတြႃး လွင်ႈဢၼ်ၵူၼ်းတင်းလၢႆ တၵ်းလႆႈၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်ၶဝ်ဢေႃႈ။ ၶဝ်ႁေႃႈၽီႁၢႆႉဢွၵ်ႇၼမ်ၼႃႇ ဢိၵ်ႇတင်း ဢဝ်ၼမ်ႉမၼ်းသၼ်ႇလုၼ်ႇတႃးပၼ် ၵူၼ်းဢၼ်ဢမ်ႇယူႇလီ ႁႂ်ႈတၢင်းပဵၼ်ၶဝ်ၸိုင်ႁၢႆဢေႃႈ။ မိူဝ်ႈၼၼ်ႉ ၸဝ်ႈၽႃႉႁေႇရူတ်ႈ လႆႈငိၼ်းသဵင်ၶၢဝ်ႇလွင်ႈၸဝ်ႈယေႇသု ႁူင်ႁိူင်းသႃႇၸွတ်ႇၵႂႃႇ ဢၼ်ၵူၼ်းၵမ်ႈၽွင်ႈဝႃႈ၊ သြႃႇယူဝ်းႁၢၼ်ႇ ၵေႃႉဢၼ်ပၼ်မင်ႇၵလႃႇပႃႇတိၸမ်ႇၼၼ်ႉ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ ပိူဝ်ႈၼႆၸင်ႇ မၼ်းမီးတၼ်းၶူဝ်းဢၼ်ၸၢင်ႈႁဵတ်းဢၼ်လၢၵ်ႇဢၼ်လၢႆးလႆႈဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ဢိၵ်ႇတင်း ၵမ်ႈၽွင်ႈဝႃႈ၊ မၼ်းပဵၼ်ဢေးလိယႃႉ။ ၵမ်ႈၽွင်ႈသမ်ႉဝႃႈ၊ မၼ်းပဵၼ်ပရေႃးၽႅတ်ႈ မိူၼ်ၸိူဝ်ႉၼင်ႇပရေႃးၽႅတ်ႈမိူဝ်ႈၵွၼ်ႇဢွၼ်ၼၼ်ႉ ၸိူဝ်းၼၼ်ႉသေပႃးပႃးဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈၽႃႉႁေႇရူတ်ႈသမ်ႉ မိူဝ်ႈဢၼ်ငိၼ်းလွင်ႈတၢင်းၸိူဝ်းၼၼ်ႉၸိုင် လၢတ်ႈလႄႈဝႃႈ၊ ယူဝ်းႁၢၼ်ႇ ဢၼ်ၵဝ်တႅပ်းႁူဝ်မၼ်းၼၼ်ႉ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ၸဝ်ႈၽႃႉႁေႇရူတ်ႈ လႆႈသိမ်းဢဝ် ၼၢင်းႁေႇရူဝ်းတိ မေးၼွင်ႉၸၢႆးမၼ်း ၽိလိပ်ႉပုၼၼ်ႉသေယဝ်ႉ ၵွပ်ႈပိူဝ်ႈမႄႈယိင်းၼၼ်ႉၸင်ႇ ၶုၼ်ၼၼ်ႉ လႆႈမီးဢမိင်ႉ ႁႂ်ႈတီႉဢဝ်သြႃႇယူဝ်းႁၢၼ်ႇလႄႈ ၶင်သႂ်ႇထွင်ႇဝႆႉဢေႃႈ။ လွင်ႈမၼ်းၸမ်ႉ သြႃႇယူဝ်းႁၢၼ်ႇ လႆႈလၢတ်ႈတီႈၸဝ်ႈၽႃႉႁေႇရူတ်ႈလႄႈဝႃႈ၊ ၸဝ်ႈႁဝ်းဢမ်ႇထုၵ်ႇလီသိမ်းဢဝ်မေးၼွင်ႉၸၢႆးတူဝ်ၸဝ်ႈၵဝ်ႇ။ ဝႃႈၼင်ႇၼႆၼၼ်ႉဢေႃႈ။ ၼၢင်းႁေႇရူဝ်းတိ ဝႆႉၸႂ်ဢၼ်ၸင်းသြႃႇယူဝ်းႁၢၼ်ႇလႄႈ ၶႂ်ႈဢဝ်တၢႆသေၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸဝ်ႈၽႃႉႁေႇရူတ်ႈ ႁူႉလွင်ႈဢၼ်သြႃႇယူဝ်းႁၢၼ်ႇ ပဵၼ်ၵူၼ်းလီၵူၼ်းမူတ်းၸင်ႇလႄႈ ၵူဝ်ယမ်မၼ်းလႄႈ ၸင်ႇပႂ်ႉတူၺ်းမၼ်းဝႆႉလီလီဢေႃႈ။ ၸဝ်ႈၽႃႉၼၼ်ႉ ၸိူၵ်ႈထွမ်ႇငိၼ်းၵႂၢမ်းမၼ်းလႄႈ ပေႃးလႆႈငိၼ်းၸိုင် ဢမ်ႇၼႃႇလူင်လၢင်သေယဝ်ႉ ၸၢင်ႈမီးႁူဝ်ၸႂ်ဢၼ်ၸူမ်းၸူမ်းၼႃႇလႄႈ ထွမ်ႇငိၼ်းၵႂၢမ်းမၼ်းဢေႃႈ။ ၵမ်းၼၼ်ႉ ၶိင်ႇမၼ်းသင်ႇထုၵ်ႇပုၼ်ႈၼၢင်းႁေႇရူဝ်းတိလႄႈ မိူဝ်ႈဢၼ်ပဵၼ်ဝၼ်းၵိူတ်ႇလဵင်ႉၸဝ်ႈၽႃႉႁေႇရူတ်ႈၸိုင် မၼ်းၶၢမ်ႇပွႆးသေယဝ်ႉ ၽိတ်ႈပၢင်းမူးမၢတ်ႈၽွင်းမိူင်းတင်းလၢႆ ဢိၵ်ႇတင်း ၶုၼ်သိုၵ်းလၢႆ တင်းၵူၼ်းၵႄႇၵူၼ်းႁူဝ် ၵႃႈၼႂ်းဢိူင်ႇၵႃႇလိလႄးတင်းလၢႆသေလႄႈ ႁဵတ်းပွႆးလဵင်ႉလူဢေႃႈ။ မိူဝ်ႈၼၼ်ႉ လုၵ်ႈယိင်းၼၢင်းႁေႇရူဝ်းတိၶဝ်ႈလႄႈ ၵႃႈဝႅၼ်ဢေႃႈ။ ၸႃႉၸဵမ်ၸဝ်ႈၽႃႉႁေႇရူတ်ႉ ဢိၵ်ႇတင်း ပီႈၼွင်ႉၶႅၵ်ႇမၼ်းတင်းလၢႆ ထုၵ်ႇၸႂ်ၵျိူၵ်ႈၸႂ်ၼႃႇလူင်လၢင်လႄႈ ၸဝ်ႈၽႃႉႁေႇရူတ်ႉ လၢတ်ႈတီႈၼၢင်းယိင်းဢွၼ်ႇၼၼ်ႉလႄႈဝႃႈ၊ မႂ်းၶႂ်ႈလႆႈၵႃႈသင်ၵေႃႈ ယွၼ်းတႃႉ၊ ၵဝ်တၵ်းပၼ်ဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈၽႃႉၼၼ်ႉ ဝႆႉၵတိသေလႄႈ လၢတ်ႈဝႃႈ၊ ၵဝ်တိူင်ႇၵဝ်ႇ ၵွမ်ႈၵတိလႄႈဝႃႈ ၵဝ်တၵ်းပၼ်တီႈမႂ်း ၵႃႈဢၼ်မႂ်းယွၼ်းၼၼ်ႉ တေႃႇထိုင်ႁွတ်ႈမိူင်းၵဝ်ၽၢၵ်ႇၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ ၼၢင်းယိင်းၼၼ်ႉ ဢွၵ်ႇၵႂႃႇထၢမ်တီႈမႄႈမၼ်းလႄႈဝႃႈ၊ တၵ်းလႆႈယွၼ်းဢဝ်ၵႃႈသင်ၶႃႈ ဝႃႈၼႆလႄႈ မႄႈမၼ်းၶိုၼ်းလၢတ်ႈလႄႈဝႃႈ၊ ယွၼ်းဢဝ်ႁူဝ်သြႃႇယေႃးႁၢၼ်ႇ ဢၼ်ပၼ်မင်ႇၵလႃႇပတိၸမ်ႇၼၼ်ႉတႃႉ ဝႃႈၼင်ႇၼႆဢေႃႈ။ ၼၢင်းယိင်းဢွၼ်ႇၼၼ်ႉ ၶဝ်ႈၵႂႃႇၵႃႈတီႈၸဝ်ႈၽႃႉၼၼ်ႉ ၶၼ်ၶၼ်ၽႂ်းၽႂ်းၵမ်းလဵဝ်သေလႄႈ လဝ်ႈယွၼ်းဝႃႈ၊ ၵဝ်ၶႃႈၶႂ်ႈႁႂ်ႈဢဝ်ႁူဝ်သြႃႇယေႃးႁၢၼ်ႇ ဢၼ်ပၼ်မင်ႇၵလႃႇပပ်ႉတိၸမ်ႇၼၼ်ႉ သႂ်ႇပၼ်ႉမႃးပၼ်ၵဝ်ၶႃႈ ၵႃႈတီႈၼႆႈမိူဝ်ႈလဵဝ်ၼႆႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈၽႃႉၼၼ်ႉ ၸႂ်လဵၵ်ႉၼႃႇဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈဢၼ်လႆႈပၼ်ၵႂၢမ်းၵတိ ၽၢႆႇၼႃႈၶႅၵ်ႇၵူၼ်းလူင်တင်းလၢႆယဝ်ႉၼၼ်ႉလႄႈ ဢမ်ႇၸၢင်ႈထဵင်ပႅတ်ႈ ၼၢင်းယိင်းဢွၼ်ႇၼၼ်ႉယဝ်ႉလႄႈ ၸင်ႇပွႆႇၸႂ်ႉၵူၼ်းသိုၵ်းႁၢၼ်ဢွၼ်ႇၵေႃႉၼိုင်ႈ ၵႂႃႇၵမ်းလဵဝ်သေလႄႈ မီးဢမိင်ႉဝႃႈ ဢဝ်ႁူဝ်မၼ်းမႃးတႃႉ ဝႃႈၼင်ႇၼႆဢေႃႈ။ ၵူၼ်းသိုၵ်းႁၢၼ်ဢွၼ်ႇၼၼ်ႉ ၵႂႃႇတႅပ်းဢဝ်ႁူဝ်သြႃႇယေႃးႁၢၼ်ႇ ၵႃႈၼႂ်းထွင်ႇ သႂ်ႇပၼ်ႉမႃးပၼ် တီႈၼၢင်းယိင်းဢွၼ်ႇၼၼ်ႉယဝ်ႉၸင်ႇ မၼ်းၵေႃႈပၼ်မႄႈမၼ်းသေဢေႃႈ။ တပႄးသြႃႇယေႃးႁၢၼ်ႇတင်းလၢႆၵေႃႈ လႆႈငိၼ်းလႄႈ ဢွၼ်ၵၼ်မႃးဢဝ်တူဝ်တႂ်မၼ်းၵႂႃႇသၢင်းၵဵဝ်ႇသေဢေႃႈ။ တမၢၼ်ႇၸဝ်ႈၸိူဝ်းၼၼ်ႉ ၶိုၼ်းပွၵ်ႈမႃးၸုတုမ်ၵႃႈတီႈၸဝ်ႈယေႇသုသေလႄႈ မွၵ်ႇလၢတ်ႈၶႆႈၼႄ လွင်ႈတၢင်းၵႃႈဢၼ်ၶဝ်ႁဵတ်းၶဝ်သင်ႇသွၼ်မႃးၸိူဝ်းၼၼ်ႉ တီႈမၼ်းၸဝ်ႈဢေႃႈ။ ၵႃႈတီႈၼၼ်ႈ ၵူၼ်းၼမ်ၼႃႇ ၶဝ်ႈၶဝ်ႈဢွၵ်ႇဢွၵ်ႇယူႇ တေႃႇထိုင်ႁွတ်ႈ တပႄးၸဝ်ႈတင်းလၢႆ ထၢၼ်ႈပေႃးဢမ်ႇတၼ်းလႆႈၵိၼ်တၢင်းၵိၼ်လႄႈ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ သူဢွၼ်ၵၼ်ၵႂႃႇတီႈဢၼ်ၵူၼ်းဢမ်ႇမီးၼၼ်ႉသေလႄႈ လိုဝ်ႈႁိူဝ်ႉၵမ်းဢွၼ်ႇၼိုင်ႈလူးၵွၼ်ႇတႃႉ ဝႃႈၼင်ႇၼႆဢေႃႈ။ ၶဝ်တင်းၸဝ်ႈယေႇသုၵေႃႈ ၶီႇႁိူဝ်းႁင်းၵူၺ်းၶေႃၶဝ်လႄႈ ၵႂႃႇတီႈဢၼ်ပိူၼ်ႈဢမ်ႇမီးၼၼ်ႉသေဢေႃႈ။ ၼႂ်းဝႃႈၼၼ်ႉသေၵေႃႈ ၵူၼ်းၼမ်ၼႃႇႁၼ်ၶဝ်ၵႂႃႇလႄႈ ႁူႉလွင်ႈဢၼ်ပဵၼ်ၶဝ်ၸိုင် ဢွၼ်ၵၼ်ဢွၵ်ႇသေ ၵူႈဝၢၼ်ႈၵူႈဝဵင်း တင်းသဵင်ႈတင်းလူင် ပႆတိၼ်လႅၼ်ႈၵႂႃႇ တၢင်းၵႂၢင်းလႄႈ ႁွတ်ႈထိုင်ၵႂႃႇၵႃႈတီႈၼၼ်ႈ ဢွၼ်တၢင်းၶဝ်ၼၼ်ႉဢေႃႈ။ မိူဝ်ႈဢၼ်ၸဝ်ႈယေႇသုဢွၵ်ႇႁိူဝ်းၵႂႃႇလႄႈ ႁၼ်ၵူၼ်းဢၼ်ၼမ်ၼႃႇထၢၼ်ႇၼၼ်ႉၸိုင် တိူဝ်ႉၸႂ်လႄႈ ဢဵတ်းလူၶဝ်၊ ၵွပ်ႈပိူဝ်ႈၶဝ်ၸိူဝ်းၼၼ်ႉ ပဵၼ်ၸိူဝ်ႉၼင်ႇသူဝ်းတင်းလၢႆ ဢၼ်ဢမ်ႇမီးၵေႃႉလဵင်ႉၵေႃႉထိင်းၼၼ်ႉဢေႃႈ။ ပိူဝ်ႈၼႆလႄႈ မၼ်းၸဝ်ႈသင်ႇသွၼ်သုင်းမႃႉပၼ် လွင်ႈတၢင်းၼမ်ၼႃႇတီႈၶဝ်ဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇႁူဝ်ၶမ်ႈၸိုင် တမၢၼ်ႇၸဝ်ႈတင်းလၢႆ သုတ်းၸပ်းသုတ်းၸူးတီႈၸဝ်ႈယေႇသုလႄႈ လဝ်ႈလၢတ်ႈဝႃႈ၊ ၵၢင်ဝၼ်းတေၶမ်ႈၶႃႈယဝ်ႉ၊ တီႈၼႆႈပဵၼ်တီႈဢၼ်ငဵဝ်ၵူၼ်း ဢမ်ႇမီးတၢင်းၵိၼ်ၵႃႈသင်ၶႃႈ။ ၸဝ်ႈႁဝ်းလီပွႆႇၵူၼ်းၸိူဝ်းၼႆႉ ၵႂႃႇၵႃႈတီႈဝၢၼ်ႈႁိမ်းႁွမ်းၸိူဝ်းၼၼ်ႉ ႁႂ်ႈၶဝ်လႆႈသိုဝ်ႉၵိၼ်တၢင်းၵိၼ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈၶဝ်လႄႈဝႃႈ၊ သူပၼ်ပုၼ်ႈဢၼ်ၶဝ်တၵ်းၵိၼ်တႃႉ ဝႃႈၼင်ႇၼႆလႄႈ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်း ၶႂ်ႈႁႂ်ႈႁဝ်းၶႃႈၵႂႃႇသိုဝ်ႉၶဝ်ႈမုၼ်းဢၼ်တၢၼ်ႇငိုၼ်းတေႇၼႃႇရိ 200 ၶႅပ်းလႄႈ မႃးလဵင်ႉၶဝ်ၶႃႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ထၢမ်ၶဝ်လႄႈဝႃႈ၊ ၵႃႈတီႈသူၼႆႉ မီးၶဝ်ႈမုၼ်းလၢႆႁူၺ်ႇ၊ ၵႂႃႇသွၵ်ႈႁႃတူၺ်းလူး ဝႃႈၼႆ။ ၵႃႈၼင်ႇဢၼ်မၼ်းၸဝ်ႈဝႃႈၼၼ်ႉ ၶဝ်လႆႈမႃးယဝ်ႉၸင်ႇ လဝ်ႈလၢတ်ႈထိုင်လႄႈဝႃႈ၊ မီးၶဝ်ႈမုၼ်းႁႃႈႁူၺ်ႇ တင်းပႃသွင်တူဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈမီးဢမိင်ႉ တီႈတမၢၼ်ႇၸဝ်ႈတင်းလၢႆ ႁႂ်ႈၶဝ်ၵႂႃႇၽႄၵူၼ်း ဢၼ်ၸုဢၼ်တုမ်တင်းလၢႆ ၼင်ႈယူႇပဵၼ်မုၵ်ႉပဵၼ်မုၵ်ႉ ၵႃႈၼိူဝ်ပၢင်ႇယိူဝ်ႈၶဵဝ်ဢေႃႈ။ ပိူဝ်ႈၼႆလႄႈ ၵူၼ်းတင်းလၢႆ ဢွၼ်ၵၼ်ၼင်ႈယူႇ ယေႈမုၵ်ႉယေႈပၢၵ်ႇ ယေႈမုၵ်ႉ 50 ပဵၼ်မုၵ်ႉပဵၼ်မုၵ်ႉဝႆႉဢေႃႈ။ မၼ်းၸဝ်ႈၸင်ႇ ဢဝ်ၶဝ်ႈမုၼ်းႁႃႈႁူၺ်ႇ တင်းပႃသွင်တူဝ်ၼၼ်ႉသေလႄႈ ႁႅၼ်ၶိုၼ်ႈၵႃႈၼိူဝ်ၵၢင်ႁၢဝ်လႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်းၶဝ်ႈမုၼ်းပၼ်တီႈ တမၢၼ်ႇၸဝ်ႈတင်းလၢႆ ႁႂ်ႈၽႄမႅင်ႇပၼ်ၵူၼ်းတင်းလၢႆၵိၼ်ဢေႃႈ။ ပႃသွင်တူဝ်ၵေႃႈ မၼ်းၸဝ်ႈမႅင်ႇပၼ်ၶဝ်တင်းသဵင်ႈတင်းလူင်ၵိၼ်ဢေႃႈ။ ၵူၼ်းၵႃႈမီးတင်းသဵင်ႈတင်းလူင် ၵိၼ်ဢိမ်ႇၵိၼ်တဵမ်ယဝ်ႉၸင်ႇ ၶိုၼ်းၵဵပ်းသိမ်းဢဝ် ၶဝ်ႈမုၼ်းတင်းပႃဢၼ်ႁၵ်းဢၼ်ႁိၵ်းမၼ်းလႄႈ လႆႈ 12 ပဵတ်ႈတဵမ်တဵမ်ဢေႃႈ။ ၵူၼ်းဢၼ်လႆႈၵိၼ်ၸိူဝ်းၼၼ်ႉ ၵူၼ်းၸၢႆးလူင်ၵူၺ်းၵူၺ်း မီးသေ 5000 ဢေႃႈ။ မိူဝ်ႈဢၼ်ၸဝ်ႈယေႇသု ပွႆႇၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉ မိူဝ်းၵႂႃႇယူႇၼၼ်ႉ တိုၵ်းယူင်းတပႄးၸဝ်ႈတင်းလၢႆ ၶဝ်ႈႁိူဝ်းၵမ်းလဵဝ်လႄႈ ပွႆႇႁႂ်ႈၶဝ်ၶၢမ်ႈၵႂႃႇ ၽၢႆႇပုၼ်ႉၼွင်ၸူး တီႈဝဵင်းပိတ်ႉၸိတႃႉ ဢွၼ်တၢင်းမၼ်းၸဝ်ႈဢေႃႈ။ ဝၢႆးသေၵူၼ်းတင်းလၢႆပူၼ်ႉၵႂႃႇယဝ်ႉၸိုင် မၼ်းၸဝ်ႈၶိုၼ်ႈလွႆၵႂႃႇ ႁႂ်ႈလႆႈသူးတွင်းဢေႃႈ။ မိူဝ်ႈဢၼ်ထိုင်ၶိင်ႇၵၢင်ၶိုၼ်းၸိုင် ႁိူဝ်းၼၼ်ႉ မီးယူႇၼႂ်းၵၢင်ၼွင်လႄႈ တူဝ်မၼ်းၸဝ်ႈသမ်ႉ မီးယူႇၼိူဝ်လွႆပႃးလဵဝ်ၵူၺ်းဢေႃႈ။ မၼ်းၸဝ်ႈႁၼ်ၶဝ်ၽႆးႁိူဝ်းယၢပ်ႇၼႃႇ ၵွပ်ႈပိူဝ်ႈဢၼ်လႆႈၶတ်းၵၼ်တင်းႁႅင်းလူမ်းၵႂႃႇၼၼ်ႉသေယဝ်ႉ ၶိင်ႇၵၢင်ၼႂ်ၸဝ်ႉ ၼႂ်းၵႄႈဝူင်ႈၵၢင် ၶၢဝ်း 3 မွင်းတင်း 6 မွင်းၼၼ်ႉ မၼ်းၸဝ်ႈပႆၼိူဝ်ၽိဝ်ၼမ်ႉၵႂႃႇၸူးၶဝ် ႁဵတ်းမိူၼ်ၼင်ႇႁၢင်ႈတၵ်းပူၼ်ႉၶဝ်ၵႂႃႇဢေႃႈ။ မိူဝ်ႈဢၼ်ၶဝ်ႁၼ်မၼ်းၸဝ်ႈ ပႆၼိူဝ်ၽိဝ်ၼမ်ႉၵႂႃႇ ၸိူဝ်ႉၼင်ႇၼၼ်ၼၼ်ႉၸိုင် ထၢင်ႇဝႃႈပဵၼ်ၽဵတ်ႇလႄႈ တူၵ်းၸႂ်ဢေႃႈ။ မၼ်းၸဝ်ႈၸင်ႇတၵ်ႉလၢတ်ႈတေႃႇၶဝ်ၵမ်းလဵဝ်လႄႈဝႃႈ၊ ဝႆႉၸႂ်ၼိမ်ၼိမ်တႃႉ၊ ပဵၼ်ၵဝ်ဢိူဝ်ႈ၊ ယႃႇပေၵူဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈၶဝ်ႈၵႃႈၼႂ်းႁိူဝ်းၸူးၶဝ်လႄႈ လူမ်းၵေႃႈယဵၼ်ၵႂႃႇဢေႃႈ။ ၶဝ်ၸိူဝ်းၼၼ်ႉ ဢမ်ႇၼႃႇလူင်လၢင် ထၢၼ်ႈပေႃးၵႂၢင်ၸႂ်ယုင်ႈၸႂ်ယူႇ၊ ပိူဝ်ႈဢၼ်ႁူဝ်ၸႂ်ၶဝ်ယင်းတၼ်ယူႇလႄႈ ဢမ်ႇပွင်ႇဢမ်ႇလႅင်း လွင်ႈၶဝ်ႈမုၼ်းၼၼ်ႉၼၼ်ႉဢေႃႈ။ ၶဝ်ၶၢမ်ႈၼွင်ၵႂႃႇ ႁွတ်ႈထိုင်ၵႃႈတီႈမိူင်းၵိၼ်ႇၼီႇၸရဵတ်ႈလႄႈ သိုၵ်းႁိူဝ်းၶဝ်ဢေႃႈ။ မိူဝ်ႈဢၼ်ၶဝ်လူင်းႁိူဝ်းၵႂႃႇၼၼ်ႉၸိုင် ၵူၼ်းတင်းလၢႆ ႁူႉပဵၼ်ၸဝ်ႈယေႇသုၵမ်းလဵဝ်သေယဝ်ႉ လႅၼ်ႈၵႂႃႇၵႃႈတီႈႁိမ်းႁွမ်းၼၼ်ႉ ၵူႈတီႈၵူႈလႅၼ်လႄႈ ပေႃးၶဝ်ငိၼ်းလွင်ႈဢၼ်မၼ်းၸဝ်ႈ မီးၵႃႈတီႈလႂ်သေဢမ်ႇဝႃႈ ၶဝ်ဢဝ်ၵူၼ်းၶႆႈၵူၼ်းပဵၼ်ၶဝ်တင်းလၢႆ သႂ်ႇၵႃႈၼိူဝ်တီႈၼွၼ်း ၵႂႃႇၸူးၵႃႈတီႈၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈၶဝ်ႈၵႂႃႇၵႃႈၼႂ်းဝဵင်း ၵႃႈၼႂ်းဝၢၼ်ႈၼွၵ်ႈၼႃးပၢင်ႇ ၵႃႈတီႈလႂ်သေဢမ်ႇဝႃႈ ၵႃႈတီႈၼၼ်ႉ ပိူၼ်ႈဢဝ်ၵူၼ်းၶႆႈၵူၼ်းပဵၼ်တင်းလၢႆ မႃးဝၢင်းၵႃႈတီႈၵၢင်ၵၢတ်ႇလႄႈ ဢွၼ်ၵၼ်ယွၼ်းဢၶႂၢင်ႉ ႁႂ်ႈလႆႈတိူဝ်ႉယိပ်းပိၵ်ႇသိူဝ်ႈၸဝ်ႈၵူၺ်းဢေႃႈ။ ၵူၼ်းဢၼ်လႆႈတိူဝ်ႉလႆႈယိပ်း တင်းသဵင်ႈတင်းလူင်ၸိူဝ်းၼၼ်ႉၵေႃႈ လႆႈၸိုၼ်ႈႁၢႆၵႂႃႇတႄႉဢေႃႈ။ မႃႇၵု ဢၶၢၼ်းလူင် 7။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသႄးတင်းလၢႆ ပႃးတင်းသြႃႇမေႃၵျၢမ်းထမ်ႇမၵမ်ႈၽွင်ႈ လုၵ်ႉၵႃႈတီႈဝဵင်းယေႇရုသလႅမ်ႇ မႃးၸုတုမ်ၵၼ် လွမ်ႉႁွပ်ႈၸဝ်ႈယေႇသုဝႆႉဢေႃႈ။ ၶဝ်လႆႈႁၼ်တပႄးၸဝ်ႈၵမ်ႈၽွင်ႈ ဢဝ်တၢင်းမိုဝ်းဢၼ်ဢမ်ႇမူတ်းသႂ် ဢၼ်ဝႃႈ ဢမ်ႇသုၵ်ႈၼမ်ႉၸွမ်းထုင်းတြႃးၼၼ်ႉ ၵိၼ်တၢင်းၵိၼ်ယူႇၸိုင် ၶဝ်တၢင်ႇဢပျတ်ႈဢေႃႈ။ လွင်ႈမၼ်းၸမ်ႉ ၵူၼ်းမဵဝ်းၸူးၶဝ် တင်းသဵင်ႈတင်းလူင် လိူဝ်တွၼ်းၼႃႇသေပိူၼ်ႈ ၵူၼ်းၵိူင်းၽႃႇရိသႄးၶဝ် ၵမ်ၵျၢင်ႉၸွမ်းထုင်းတြႃးမိူဝ်ႈၵွၼ်ႇ ဢၼ်ဝႃႈ ပေႃးယင်းဢမ်ႇသုၵ်ႈမိုဝ်း ၸွမ်းၼင်ႇလၢႆးမၼ်းၸိုင် ဢမ်ႇမီးထုင်းၸမ်ႇတႃႇၵိၼ်တၢင်းၵိၼ်။ မဵဝ်းဢၼ်ဢဝ်ၵႃႈတီႈၵၢတ်ႇမႃးၼၼ်ႉ ၵႃႈသင်သေဢမ်ႇဝႃႈ ပေႃးယင်းဢမ်ႇသုၵ်ႈၼမ်ႉၸိုင် ဢမ်ႇမီးထုင်းၸမ်ႇဢၼ်ၵိၼ်သေၸိူဝ်ႉသေပိူင်။ ယင်းမီးထႅင်ႈ ထုင်းတြႃးတၢင်ႇၸိူဝ်ႉတၢင်ႇဢၼ်ၼမ်ၼႃႇ ဢၼ်ၶဝ်ၵမ်ၵျၢင်ႉၸွမ်း ဢၼ်ဝႃႈ တၢင်းဢၼ်လၢင်ႉၵွၵ်းလႂ်၊ မေႃႈလႂ်၊ ငွႆးတွင်းလိူင်လႂ်၊ ၵူႇၼွၼ်းလႂ် ၸိူဝ်းၼၼ်ႉဢေႃႈ။ ပိူဝ်ႈၼႆလႄႈ ၵူၼ်းၵိူင်းၽႃႇရိသႄးၶဝ် တင်းသြႃႇမေႃၵျၢမ်းထမ်ႇမၸိူဝ်းၼၼ်ႉ ၸင်ႇလဝ်ႈထၢမ်ၸဝ်ႈယေႇသုလႄႈဝႃႈ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈတီႈၶဝ်လႄႈဝႃႈ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈတီႈၶဝ်လႄႈဝႃႈ၊ ဢၼ်ပရေႃးၽႅတ်ႈဢိသႃႇယႃႉ ႁေႃးဝႆႉလွင်ႈသူၸိူဝ်းဢၼ်ႁဵတ်းၼႃႈသိုဝ်ႈၸႂ်ၵူတ်ႉၼႆႉ ၸႂ်ႈတႄႉယဝ်ႉ။ မၼ်းတႅမ်ႈဝႆႉလႄႈဝႃႈ၊ ၽြႃးပဵၼ်ၸဝ်ႈ မီးဢမိင်ႉလႄႈဝႃႈ၊ ၵူၼ်းၸိူဝ်းၼႆႉ ဢဝ်တင်းသူပ်းၵူၺ်း ရူဝ်ႇသေႇၵူဝ်ယမ်ၵဝ်ဢေႃႈ။ ၵူၺ်းၵႃႈ ႁူဝ်ၸႂ်ၶဝ် ၵႆၵၼ်တင်းၵဝ်ဢေႃႈ။ ၵွပ်ႈပိူဝ်ႈၶဝ်ဢဝ်ထုင်းတြႃးၵူၼ်းၼၼ်ႉ သင်ႇသွၼ်သုင်းမႃႉပၼ် ၸိူဝ်ႉၼင်ႇတြႃးၽြႃးပဵၼ်ၸဝ်ႈလႄႈ တၢင်းဢၼ်ၶဝ်ၵူဝ်းၵႂၢႆႇၵဝ်ၼႆႉ ပဵၼ်ဢၼ်လႆလၢႆ ဢမ်ႇပွင်ႇလွင်ႈၵႃႈသင်ယဝ်ႉ ဝႃႈၼင်ႇၼႆ မီးဝႆႉဢေႃႈ။ လွင်ႈမၼ်းၸမ်ႉ သူပႄႇပႅတ်ႈတြႃးၽြႃးပဵၼ်ၸဝ်ႈသေလႄႈ ၵမ်ၵျၢင်ႉၸွမ်းထုင်းတြႃးၵူၼ်း ဢၼ်ဝႃႈ တၢင်းဢၼ်ဢဝ်ၵွၵ်းလႆ ဢၢင်ႇလႆ ၸူမ်ၼမ်ႉၼၼ်ႉ ဢိၵ်ႇတင်း ထုင်းၸၢမ်ႇတၢင်းဢၼ်မဵဝ်းၼၼ်ႉ ၼမ်ၼႃႇဢေႃႈ။ သူၸၢင်ႈလၵ်းလႅမ်ၼႃႇ ပႄႇပႅတ်ႈတြႃးၽြႃးပဵၼ်ၸဝ်ႈသေလႄႈ မေႃၵမ်ၵျၢင်ႉၸွမ်းထုင်းတြႃး မိူဝ်ႈၵွၼ်ႇသူၼၼ်ႉ ၼႃႇလူင်လၢင်ဢေႃႈ။ မေႃးသေႇ ပိင်းၺၢပ်ႈဝႆႉလႄႈဝႃႈ၊ ႁဵတ်းရူဝ်ႇသေႇၵူဝ်ယမ်ပေႃႈမႄႈမႂ်းတႃႉ။ သမ်ႉဝႃႈ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၵိၼ်ႇလႃႇပေႃႈမႄႈမၼ်းၼၼ်ႉ ၵေႃႉၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ ဝႃႈၼင်ႇၼႆ မီးယူႇသေၵေႃႈ၊ သူသမ်ႉ သွၼ်ပၼ်လႄႈဝႃႈ၊ ပေႃးသေၵေႃႉသေၵူၼ်း လၢတ်ႈတီႈပေႃႈမႄႈမၼ်းလႄႈဝႃႈ၊ ဢုၵ်ႉၸႃႇၵႃႈဢၼ် သူၶႂ်ႈသုင်းသွင်ႇၸိူဝ်းၼၼ်ႉ ပဵၼ်ၵေႃႇပၢၼ်ႇယဝ်ႉ ဝႃႈၼင်ႇၼႆၸိုင်၊ လၢတ်ႈၶေႃႈၼႆႉၵူၺ်းလႄႈ ဝတ်ႉပေႃႈဝတ်ႉမႄႈ တၵ်းၽႄႇယဝ်ႉ ဝႃႈၼင်ႇၼႆဢေႃႈ။ ၵေႃႇပၢၼ်ႇဢၼ်ဝႃႈၼၼ်ႉ ၶႂ်ႈဝႃႈ ၶိူင်ႈဢၼ် သၢၵ်ႈလူႇၽြႃးပဵၼ်ၸဝ်ႈဢေႃႈ။ တီႈမၼ်းၼၼ်ႉ သူႁႄႉၶႅၼ်လႄႈဝႃႈ၊ မၼ်းဢမ်ႇလူဝ်ႇႁဵတ်းဝတ်ႉ တီႈပေႃႈမႄႈမၼ်းသေဢိတ်းယဝ်ႉ ဝႃႈၼင်ႇၼႆလႄႈ ပႄႇပႅတ်ႈၼုၵ်ႉပၢတ်ႈတြႃးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈထုင်းတြႃးမိူဝ်ႈၵွၼ်ႇၼၼ်ႉဢေႃႈ။ သူၵမ်ၵျၢင်ႉၸွမ်းထုင်းၸၢမ်ႇ ၸိူဝ်ႉၼင်ႇၼၼ် ၼမ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု သမ်ႉၶိုၼ်းႁွင်ႉဢဝ်ၵူၼ်းတင်းလၢႆ မႃးၵႃႈတီႈမၼ်းၸဝ်ႈသေလႄႈ လၢတ်ႈဝႃႈ၊ သူၵႃႈမီးတင်းသဵင်ႈတင်းလူင် ထွမ်ႇဢဝ်လႄႈ ႁူႉပွင်ႇၸႂ်တႃႉ။ ဢၼ်လုၵ်ႉသေၽၢႆႇတၢင်းၼွၵ်ႈ ၶဝ်ႈၵႂႃႇၵႃႈၼႂ်းၵူၼ်းလႄႈ ႁဵတ်းႁႂ်ႈၵူၼ်းၵူဝ်ႈၵိူၵ်ႇလႆႈၼၼ်ႉ ဢမ်ႇမီးသေၸိူဝ်ႉသေပိူင်။ ဢၼ်ဢွၵ်ႇၵႃႈၼႂ်းၵူၼ်းမႃးၼၼ်ႉၵူၺ်း ပဵၼ်ဢၼ်ႁႂ်ႈၵူၼ်းၵူဝ်ႈၵိူၵ်ႇဢေႃႈ။ ပေႃးသေၵေႃႉသေၵူၼ်း မီးႁူဢၼ်ၸၢင်ႈငိၼ်းၸိုင် ႁႂ်ႈငိၼ်းသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းၸဝ်ႈဢွၵ်ႇသေ ၵႃႈတီႈၵူၼ်းတင်းလၢႆၸိူဝ်းၼၼ်ႉလႄႈ ၶဝ်ႈႁိူၼ်းၵႂႃႇယဝ်ႉၸိုင်၊ တပႄးၸဝ်ႈတင်းလၢႆ လဝ်ႈထၢမ်လွင်ႈၵႂၢမ်းဢုပမႃႇၼၼ်ႉဢေႃႈ။ မၼ်းၸဝ်ႈၵေႃႈ ၶႆႈၼႄၶဝ်လႄႈဝႃႈ၊ သူၵေႃႈဢမ်ႇပႆႇပွင်ႇၸႂ်လူးၵွၼ်ႇႁိုဝ်း။ ဢၼ်လုၵ်ႉသေၽၢႆႇတၢင်းၼွၵ်ႈ ၶဝ်ႈၵႂႃႇၵႃႈၼႂ်းၵူၼ်းမဵဝ်းလႂ်သေဢမ်ႇဝႃႈ ဢမ်ႇၸၢင်ႈႁႂ်ႈၵူၼ်းလႆႈၵူဝ်ႈၵိူၵ်ႇသေၸိူဝ်ႉသေပိူင်။ ၵွပ်ႈပိူဝ်ႈဝႃႈ ဢၼ်ၼၼ်ႉ ဢမ်ႇၶဝ်ႈၵႃႈၼႂ်းႁူဝ်ၸႂ်၊ ၶဝ်ႈၵႃႈၼႂ်းတွင်ႉၵူၺ်းသေလႄႈ သမ်ႉလူင်းပူၼ်ႉသႆႈလူင် ဢွၵ်ႇၵႂႃႇၵူၺ်းဢေႃႈ ဝႃႈၼင်ႇၼႆဢေႃႈ။ ဢၼ်ဝႃႈၸိူဝ်ႉၼင်ႇၼႆၸိုင်၊ မၼ်းၸဝ်ႈလၢတ်ႈၼႄလွင်ႈဢၼ် တၢင်းၵိၼ်ၵူႈမဵဝ်းၵိၼ်လႆႈယူႇၼၼ်ႉဢေႃႈ။ မၼ်းၸဝ်ႈသိုပ်ႇလၢတ်ႈလႄႈဝႃႈ၊ ဢၼ်ဢွၵ်ႇၵႃႈၼႂ်းၵူၼ်းမႃးၼၼ်ႉယဝ်ႉၸင်ႇ ႁဵတ်းႁႂ်ႈၵူၼ်းလႆႈၵူဝ်ႈၵိူၵ်ႇဢေႃႈ။ ၵွပ်ႈပိူဝ်ႈၸိူဝ်ႉႁိုဝ်လႄႈဝႃႈၼႆ၊ ဢၼ်ဢွၵ်ႇသေၵႃႈတၢင်းၼႂ်းမႃးၼၼ်ႉ ပဵၼ်ဢၼ်ဢွၵ်ႇမႃးၵႃႈတီႈႁူဝ်ၸႂ် ဢၼ်ၸၢင်ႈၸၢမ်ႇပွင်၊ ဢၼ်ၵူဝ်ႈဢၼ်ၵိူၵ်ႇ၊ တၢင်းဢၼ်ၵူတ်ႉမေးပိူၼ်ႈလႂ်၊ တၢင်းဢၼ်ၽိတ်းပိူင်ႈမႄႈယိင်းဢၼ်လွတ်ႈဢၼ်လႅဝ်းလႂ်၊ တၢင်းဢၼ်လၵ်ႉပိူၼ်ႈၸူၼ်ပိူၼ်ႈလႂ်၊ တၢင်းဢၼ်ဢဝ်ဢသၢၵ်ႈၵူၼ်းတၢႆလႂ်၊ တၢင်းဢၼ်ၸႂ်လေႃးၽႃႉပူၼ်ႉလိူဝ်လႂ်၊ တၢင်းဢၼ်ၸႂ်ႁၢႆႉၸႂ်မိူၵ်ႈလႂ်၊ တၢင်းဢၼ်ပႅတ်ႉလႅၼ်ပိူၼ်ႈလႂ်၊ တၢင်းၵူဝ်ႈၵိူၵ်ႇဢၼ်လီႁၢင်ႈဢေႇသဵတ်ႇလႂ်၊ တၢင်းဢၼ်သီႈၵႄႉႁႄႉတႃလႂ်၊ တၢင်းဢၼ်ယႃႉသရေႇပိူၼ်ႈလႂ်၊ တၢင်းဢၼ်ႁူဝ်ၸႂ်ၽႅၼ်သုင်လႂ်၊ ဢိၵ်ႇတင်း တၢင်းဢၼ်ႁူဝ်ၸႂ်လိူင်းၸၢမ်းလႂ်ၼၼ်ႉဢေႃႈ။ လွင်ႈတၢင်းဢၼ်ႁၢႆႉမိူၵ်ႈၸိူဝ်းၼႆႉ ဢွၵ်ႇသေတၢင်းၼႂ်းမႃးလႄႈ ႁႂ်ႈၵူၼ်းလႆႈၵူဝ်ႈၵိူၵ်ႇဢေႃႈ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ဢွၵ်ႇသေ ၵႃႈတီႈၼၼ်ႈသေလႄႈ ၶဝ်ႈၸူးၵႃႈၼႂ်းဢိူင်ႇ ၼႂ်းၸႄႈဝဵင်းတုရု တင်းဝဵင်းၸိတုမ်ႇသေယဝ်ႉ ၶဝ်ႈၵႃႈၼႂ်းႁိူၼ်းႁိူၼ်းၼိုင်ႈလႄႈ ဢမ်ႇၶႂ်ႈႁႂ်ႈပိူၼ်ႈႁူႉလွင်ႈဢၼ်မၼ်းၸဝ်ႈမီးယူႇၵႃႈတီႈၼၼ်ႈၼၼ်ႉ။ ၵူၺ်းၵႃႈ မၼ်းၸဝ်ႈဢမ်ႇတဵတ်ႇဢမ်ႇမႅပ်ႈယူႇလႆႈ။ မိူဝ်ႈၼၼ်ႉၵမ်းလဵဝ် မႄႈယိင်းၵေႃႉၼိုင်ႈ ဢၼ်ၽီႁၢႆႉၶဝ်ႈၵႃႈၼႂ်းလုၵ်ႈယိင်းဢွၼ်ႇမၼ်းၼၼ်ႉ လႆႈငိၼ်းၶၢဝ်ႇၸဝ်ႈယေႇသုသေယဝ်ႉ မႃးၶုပ်ႉၶဝ်ႇၵႃႈတီႈမၼ်းၸဝ်ႈသေလႄႈ တွင်းပၢၼ်ႇႁႂ်ႈမၼ်းၸဝ်ႈႁေႃႈၽီဢွၵ်ႇၵႃႈၼႂ်းလုၵ်ႈယိင်းမၼ်းၼၼ်ႉဢေႃႈ။ မႄႈယိင်းၼၼ်ႉ ပဵၼ်ၵူၼ်းမဵဝ်းၵရိတ်ႉ ၸႃႇတီႈမိူင်းသုရိၽိၼိၵ်ႉဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ ႁႂ်ႈလုၵ်ႈလၢင်းတင်းလၢႆ လႆႈၵိၼ်ဢိမ်ႇဢွၼ်တၢင်းတႃႉ၊ ဢမ်ႇထုၵ်ႇလီဢဝ်ၶဝ်ႈမုၼ်းလုၵ်ႈလၢင်းပႅတ်ႈဢွႆႇမႃ။ ဝႃႈၼင်ႇၼႆဢေႃႈ။ မႄႈယိင်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၸႂ်ႈၶႃႈယဝ်ႉၸဝ်ႈ၊ မႃဢၼ်မီးၵႃႈတႂ်ႈၽိူၼ်ၼၼ်ႉ ယင်းလႆႈၵဵပ်းၵိၼ်ၶဝ်ႈမုၼ်းလုၵ်ႈလၢင်း ဢၼ်တူၵ်းဢၼ်ႁူင်ႈၼၼ်ႉၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ ၵွပ်ႈပိူဝ်ႈၶေႃႈၵႂၢမ်းမႂ်းတွပ်ႇၼႆႉလႄႈ ပွၵ်ႈမိူဝ်းၵႂႃႇတႃႉ၊ ၽီႁၢႆႉဢွၵ်ႇတီႈလုၵ်ႈယိင်းမႂ်းၵႂႃႇယဝ်ႉ။ ဝႃႈၼင်ႇၼႆဢေႃႈ။ မႄႈယိင်းၼၼ်ႉ ၶိုၼ်းမိူဝ်းႁိူၼ်းလႄႈ ထူပ်းႁၼ်လုၵ်ႈယိင်းဢွၼ်ႇမၼ်းၼွၼ်းယူႇၵႃႈၼိူဝ်ၵူႇလႄႈ ၽီႁၢႆႉသမ်ႉ ပေႃးဢွၵ်ႇၵႃႈၼႂ်းမၼ်းၵႂႃႇယဝ်ႉဢေႃႈ။ ဝၢႆးၼၼ်ႉ ၸဝ်ႈယေႇသု ပွၵ်ႈမိူဝ်းသေ ၵႃႈတီႈမိူင်းတုရု ၸွမ်းတၢင်းဢၼ်ၽႃႇလတ်းၶဝ်ႈမိူင်းၸိတုမ်ႇ ၵႂႃႇပွင်ႇၵႃႈတီႈမိူင်းတေႇၵႃႇပေႃးလိသေယဝ်ႉ ႁွတ်ႈထိုင်ၵႂႃႇ ၵႃႈတီႈၼွင်ၵႃႇလိလႄးဢေႃႈ။ ၵမ်းၼၼ်ႉ ပိူၼ်ႈဢဝ်ၵူၼ်းႁူၼူၵ်ႇလႄႈ လၢတ်ႈၵႂၢမ်းၵၵ်ႉၼၼ်ႉၵေႃႉၼိုင်ႈ မႃးတီႈမၼ်းၸဝ်ႈလႄႈ တွင်းပၢၼ်ႇႁႂ်ႈမၼ်းၸဝ်ႈ ဢဝ်မိုဝ်းတၢင်ႇၵႃႈၼိူဝ်မၼ်းၼၼ်ႉဢေႃႈ။ မၼ်းၸဝ်ႈၵေႃႈ ၸုင်ဢဝ်ၵေႃႉၼၼ်ႉ ဢွၵ်ႇပၢင်ၵူၼ်းတင်းလၢႆၵႂႃႇသေယဝ်ႉ ဢဝ်ၼိဝ်ႉမိုဝ်းသႄႇႁူးႁူၵေႃႉၼၼ်ႉလႄႈ ဢဝ်ၼမ်ႉလၢႆးၸမ်ႈသႂ်ႇတီႈလိၼ်ႉမၼ်းဢေႃႈ။ ႁဵတ်းၼၼ်လႄႈ ႁႅၼ်တူၺ်းၵႃႈၼိူဝ်ၽႃႉၵၢင်ႁၢဝ်သေယဝ်ႉ ထူၺ်ႈၸႂ်လူင်ယဝ်ႉၸင်ႇ လၢတ်ႈတီႈမၼ်းလႄႈဝႃႈ၊ ဢေးၽႃႇထႃႉ၊ ဝႃႈၼင်ႇၼႆဢေႃႈ။ ၵႂၢမ်းၼၼ်ႉၶႂ်ႈဝႃႈ၊ ၽုၺ်ႇပိုတ်ႇတႃႉ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ႁူမၼ်းပိုတ်ႇပၢင်ႇမႃးလႄႈ ဢဵၼ်လိၼ်ႉမၼ်းဢူၼ်ႈမႃးသေယဝ်ႉ လၢတ်ႈၵႂၢမ်းလႆႈပီႇလီမႃးဢေႃႈ။ မၼ်းၸဝ်ႈပိင်းၺၢပ်ႈဝႆႉတီႈၶဝ် ၼင်ႇႁိုဝ်ၶဝ်တၵ်းဢမ်ႇလၢတ်ႈဢွၵ်ႇလွင်ႈတၢင်းၼၼ်ႉ တီႈၽူႈလႂ်သေၵေႃႉသေၵူၼ်းဢေႃႈ။ ပိၵ်ႉသမ်ႉဝႃႈၼၼ်သေၵေႃႈ ၶဝ်ယိင်ႈၶႅၼ်းပွႆႇသဵင်ၶဝ်ၼမ်ၼႃႇဢေႃႈ။ ၶဝ်ၸိူဝ်းဢၼ်လႆႈငိၼ်းၵႃႈမီးတင်းသဵင်ႈတင်းလူင် ဢမ်ႇၼႃႇ ထၢၼ်ႈပေႃးဢမ်ႇၸၢင်ႈတႅၵ်ႈၸၢင်ႈတိူင်းလႆႈလႄႈ လၢတ်ႈဝႃႈ၊ မၼ်းႁဵတ်းလွင်ႈတၢင်းၵႃႈမီးတင်းသဵင်ႈတင်းလူင် လီလီငၢမ်းငၢမ်းယဝ်ႉ။ မၼ်းယင်းႁဵတ်းႁႂ်ႈၵူၼ်းႁူၼူၵ်ႇလႆႈငိၼ်းယဝ်ႉ၊ ၵူၼ်းဢႃႉၵေႃႈလၢတ်ႈၵႂၢမ်းလႆႈယဝ်ႉ၊ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 8။ ဝၢႆးသေၼၼ်ႉ ဢမ်ႇႁိုင်ဢမ်ႇၼၢၼ်း ၵူၼ်းၼမ်ၼႃႇသမ်ႉ ဢွၼ်ၵၼ်ၸုတုမ်မႃး တီႈၸဝ်ႈယေႇသုထႅင်ႈလႄႈ ၼႂ်းမိူဝ်ႈဢၼ် ၵူၼ်းတင်းလၢႆ ဢမ်ႇမီးတၢင်းၵိၼ်သေဢိတ်းယဝ်ႉၼၼ်ႉၸိုင်၊ မၼ်းၸဝ်ႈႁွင်ႉဢဝ်တပႄးၸဝ်ႈတင်းလၢႆမႃးလႄႈ လၢတ်ႈဝႃႈ၊ ၵဝ်ဢဵတ်းလူၵူၼ်းဢၼ်ၸုဢၼ်တုမ်ၵၼ်ၸိူဝ်းၼႆႉဢေႃႈ။ ၶဝ်မီးယူႇလူၺ်ႈၵၼ်တင်းၵဝ် လႆႈ 3 ဝၼ်းတဵမ်တဵမ်ယဝ်ႉ။ တေႃႈလဵဝ်ၼႆႉ ဢမ်ႇမီးတၢင်းၵိၼ်ၵႃႈသင်သေဢိတ်းယဝ်ႉ။ ပေႃးၵဝ်ယင်းဢမ်ႇလဵင်ႉလူၵႃႈသင်လႄႈ ပွႆႇၶဝ်မိူဝ်းၵႂႃႇၸိုင်၊ ၵူဝ်ၶဝ်ႁိူဝ်ႉဢူၼ်ႈၵႂႃႇၸွမ်းတၢင်း၊ ၵွပ်ႈပိူဝ်ႈၵမ်ႈၽွင်ႈ လုၵ်ႉတီႈၶၢဝ်းတၢင်းဢၼ်ၵႆၼႃႇမႃးၼၼ်ႉဢေႃႈ၊ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၵႃႈတီႈထိူၼ်ႇလႅင်ႉၼႆႉ ၵေႃႉလႂ်တေၸၢင်ႈဢဝ် တၢင်းၵိၼ်ဢၼ်ပေႃးၵုမ်ႇလဵင်ႉလူၵူၼ်းဢၼ်ၼမ်ၼႃႇထၢၼ်ႇၼႆႉ ၵႃႈတီႈလႂ်မႃးလႆႈၶႃႈ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၸင်ႇထၢမ်လႄႈဝႃႈ၊ သူမီးၶဝ်ႈမုၼ်းလၢႆႁူၺ်ႇ၊ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈဝႃႈ၊ မီးၸဵတ်းႁူၺ်ႇၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈသင်ႇလၢတ်ႈ ႁႂ်ႈၵူၼ်းတင်းလၢႆၼင်ႈၵႃႈၼိူဝ်လိၼ်ဢေႃႈ။ မၼ်းၸဝ်ႈဢဝ်ၶဝ်ႈမုၼ်းၸဵတ်းႁူၺ်ႇၼၼ်ႉ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်းပၼ်တီႈတပႄးၸဝ်ႈတင်းလၢႆ ႁႂ်ႈၶဝ်တမ်းပၼ်ၵူၼ်းၸိူဝ်းၼၼ်ႉဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ဢဝ်တမ်းပၼ်ဢေႃႈ။ ၵႃႈတီႈၶဝ် မီးပႃဢွၼ်ႇဢိတ်းၼိုင်ႈၼၼ်ႉၵေႃႈ မၼ်းၸဝ်ႈဢဝ်လႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ႁႂ်ႈတပႄးၸဝ်ႈၸိူဝ်းၼၼ်ႉ ဢဝ်တမ်းပၼ်ၵူၼ်းတင်းလၢႆဢေႃႈ။ ၶဝ်ဢွၼ်ၵၼ်ၵိၼ်ဢိမ်ႇယဝ်ႉလႄႈ ၵဵပ်းသိမ်းဢဝ် ဢၼ်ၵိုတ်းဢၼ်ယွႆႈဢၼ်ယၢမ်း လႆႈၸဵတ်းပဵတ်ႈတဵမ်တဵမ်ဢေႃႈ။ ၵူၼ်းၸိူဝ်းဢၼ်ၵိၼ်ၼၼ်ႉ မီး 4000 ၸမ်ၸမ်ဢေႃႈ။ မၼ်းၸဝ်ႈပွႆႇၵူၼ်းတင်းလၢႆၸိူဝ်းၼၼ်ႉ ၵႂႃႇယဝ်ႉၸင်ႇ ၶဝ်ႈၵႃႈၼႂ်းႁိူဝ်းၵမ်းလဵဝ် လူၺ်ႈၵၼ်တင်းတပႄးၸဝ်ႈတင်းလၢႆသေလႄႈ ၵႂႃႇၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ၼႂ်းမိူင်းတလမၼုထႃႉပုၼ်ႉသေဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသႄးၶဝ် မႃးတီႈၸဝ်ႈယေႇသုသေလႄႈ ထဵင်ၵၼ်တင်းမၼ်းၸဝ်ႈဢေႃႈ။ ႁႂ်ႈလႆႈၸၢမ်းတူၺ်းယႃႉယုၵ်ႉမၼ်းၸဝ်ႈၸိုင် ၶဝ်ယွၼ်းႁႂ်ႈမၼ်းၸဝ်ႈ ပျႃႉၼႄတၼ်းၶူဝ်းၵၢင်ႁၢဝ် ဢၼ်လၢၵ်ႇဢၼ်လၢႆး ဢၼ်တၵ်းပဵၼ်သၢၵ်ႈသေႇပုၼ်ႈမၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ မၼ်းၸဝ်ႈထူၺ်ႈၸႂ်လူင် ၼႂ်းႁူဝ်ၸႂ်ၼႃႇလူင်လၢင်သေလႄႈ လၢတ်ႈဝႃႈ၊ ႁဵတ်းသင်လႄႈ ၸိူဝ်ႉၵူၼ်းမဵဝ်းၼႆႉ ယွၼ်းၼမိၵ်ႈတၼ်းၶူဝ်းဢၼ်လၢၵ်ႇဢၼ်လၢႆးၸိူဝ်ႉၼင်ႇႁိုဝ်။ ၵဝ်ဝႃႈတီႈၸိုဝ်ႈတီႈၸႂ်ႈမၼ်းၸမ်ႉ၊ ၼမိၵ်ႈတၼ်းၶူဝ်းဢၼ်လၢၵ်ႇဢၼ်လၢႆး ဢမ်ႇလႆႈႁဵတ်းၼႄ တီႈၸိူဝ်ႉၵူၼ်းမဵဝ်းၼႆႉ။ ဝႃႈၼင်ႇၼႆသေယဝ်ႉ ဢွၵ်ႇသေၵႃႈတီႈၶဝ်မီးၼၼ်ႉၵႂႃႇလႄႈ ၶဝ်ႈႁိူဝ်းယဝ်ႉၸင်ႇ ၶိုၼ်းမိူဝ်းၵႂႃႇၽၢႆႇပုၼ်ႉၼွင်သေဢေႃႈ။ တပႄးၸဝ်ႈၸိူဝ်းၼၼ်ႉ လိုမ်းပႃးဢဝ်ၶဝ်ႈမုၼ်းမႃးလႄႈ ၵႃႈၼႂ်းႁိူဝ်းၼၼ်ႉ မီးၶဝ်ႈမုၼ်းႁူၺ်ႇလဵဝ်ၵူၺ်းယဝ်ႉဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ပၼ်သတိတီႈၶဝ်လႄႈဝႃႈ၊ ဝၢႆႉသတိ ဝႄႈပႅတ်ႈၸိူဝ်ႉပႅင်ႈၵူၼ်းၵိူင်းၽႃႇရိသႄးၶဝ် တင်းၸိူဝ်ႉပႅင်ႈၸဝ်ႈၽႃႉႁေႇရူတ်ႈၼၼ်ႉတႃႉ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တွင်ႈထၢမ်ၵၼ်လႄႈဝႃႈ၊ ၶဝ်ႈမုၼ်းႁဝ်းမူတ်းယဝ်ႉလႄႈ မၼ်းၸဝ်ႈၸင်ႇဝႃႈဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုႁူႉလႄႈ လၢတ်ႈတီႈၶဝ်လႄႈဝႃႈ၊ သူလၢတ်ႈၸႃတီႈၵၼ် လူၺ်ႈလွင်ႈၶဝ်ႈမုၼ်းမူတ်းယဝ်ႉၼၼ်ႉႁဵတ်းသင်။ တေႃႇထိုင်ႁွတ်ႈမိူဝ်ႈလဵဝ် သူယင်းဢမ်ႇပႆႇၶဝ်ႈၸႂ်လႄႈ ႁူႉလူးၵွၼ်ႇႁိုဝ်။ ႁူဝ်ၸႂ်သူယင်းတိုမ်ႈယူႇထၢၼ်ႇၼႆႉႁိုဝ်။ မီးတႃၵေႃႈဢမ်ႇႁၼ်၊ မီးႁူၵေႃႈဢမ်ႇငိၼ်းႁိုဝ်။ ယင်းဢမ်ႇၶႆႈၸႂ်ထူပ်း မိူဝ်ႈဢၼ်ၵဝ်ဝိတ်းၶဝ်ႈမုၼ်းႁႃႈႁူၺ်ႇ မႅင်ႇပၼ်ၵူၼ်း 5000 ၵိၼ်ၼၼ်ႉလူးၵွၼ်ႇႁိုဝ်။ သူလႆႈၵဵပ်းသိမ်းဢဝ် ဢၼ်ၵိုတ်းဢၼ်လိူဝ်လႆႈလၢႆပဵတ်ႈယဝ်ႉ။ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ 12 ပဵတ်ႈၶႃႈဢေႃႈ။ မိူဝ်ႈဢၼ်ၵဝ်ဝိတ်းၶဝ်ႈမုၼ်းၸဵတ်းႁူၺ်ႇ မႅင်ႇပၼ်ၵူၼ်း 4000 ၵိၼ်ၼၼ်ႉ သူလႆႈၵဵပ်းသိမ်းဢဝ် ဢၼ်ၵိုတ်းဢၼ်လိူဝ်လႆႈလၢႆပဵတ်ႈ။ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈဝႃႈ၊ ၵဵပ်းလႆႈၸဵတ်းပဵတ်ႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈၶိုၼ်းလၢတ်ႈလႄႈဝႃႈ၊ ပေႃးပဵၼ်ၸိူဝ်ႉၼင်ႇၼႆၸိုင် သူယင်းတိုၵ်ႉဢမ်ႇပႆႇပွင်ႇပႆႇလႅင်းလူးၵွၼ်ႇႁိုဝ်။ ဝႃႈၼင်ႇၼႆဢေႃႈ။ ၶဝ်ႁွတ်ႈထိုင်ဝၢၼ်ႈ ပႅတ်ႉၸေႇတႃႉပုၼ်ႉသေယဝ်ႉ ပိူၼ်ႈဢဝ်ၵူၼ်းတႃမွတ်ႇၵေႃႉၼိုင်ႈ မႃးၸူးတီႈၸဝ်ႈယေႇသုလႄႈ တွင်းပၢၼ်ႇႁႂ်ႈမၼ်းၸဝ်ႈ တိူဝ်ႉထုၵ်ႇၵေႃႉၼၼ်ႉဢေႃႈ။ မၼ်းၸဝ်ႈၵေႃႈ ၸုင်ဢဝ်မိုဝ်းၵေႃႉၼၼ်ႉဢွၵ်ႇဝၢၼ်ႈၵႂႃႇလႄႈ ထူမ်ႇၼမ်ႉလၢႆးသႂ်ႇတီႈမၢၵ်ႇတႃမၼ်းလႄႈ ဢဝ်မိုဝ်းမၼ်းၸဝ်ႈ တၢင်ႇၵႃႈၼိူဝ်မၼ်းယဝ်ႉၸင်ႇ ထၢမ်မၼ်းလႄႈဝႃႈ၊ မႂ်းႁၼ်သေၸိူဝ်ႉသေပိူင်ႁိုဝ်။ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉ မုင်ႈတူၺ်းသေလႄႈ လဝ်ႈလၢတ်ႈဝႃႈ၊ ၵဝ်ၶႃႈႁၼ်ၵူၼ်းတင်းလၢႆတီႈၶႃႈဢေႃႈ။ ၵဝ်ၶႃႈႁၼ်ၵူၼ်းၸိူဝ်းၼၼ်ႉ ပဵၼ်မိူၼ်ၸိူဝ်ႉၼင်ႇတူၼ်ႈမႆႉလႄႈ ပႂ်ႈယူႇၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ ဢဝ်မိုဝ်းမၼ်းၸဝ်ႈတၢင်ႇၵႃႈၼိူဝ်မၢၵ်ႇတႃၵေႃႉၼၼ်ႉထႅင်ႈလႄႈ ၵမ်းၼၼ်ႉ မၼ်းလႆႈႁၼ်ၸႅင်ႈၸႅင်ႈလႅင်းလႅင်းလႄႈ ပဵၼ်ၸိူဝ်ႉၼင်ႇပၵ်းၵဝ်ႇပိူင်ၵဝ်ႇသေယဝ်ႉ လႆႈႁၼ်တင်းသဵင်ႈတင်းလူင် လီလီငၢမ်းငၢမ်းဢေႃႈ။ ဝၢႆးၼၼ်ႉ မၼ်းၸဝ်ႈပွႆႇႁႂ်ႈမၼ်း ၶိုၼ်းမိူဝ်းႁိူၼ်းမၼ်းသေလႄႈ သင်ႇလၢတ်ႈလႄႈဝႃႈ၊ ယႃႇပေၶဝ်ႈၵႃႈၼႂ်းဝၢၼ်ႈၼၼ်ႉ။ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၸဝ်ႈယေႇသု ဢိၵ်ႇတင်း တပႄးၸဝ်ႈတင်းလၢႆ ၵႂႃႇၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ႁိမ်းဝဵင်းၵေႇသရိၽိလိပ်ႉပိပုၼ်ႉဢေႃႈ။ ၵႃႈတီႈၵၢင်တၢင်းၼၼ်ႉ မၼ်းၸဝ်ႈထၢမ်ၶဝ်လႄႈဝႃႈ၊ ၵူၼ်းတင်းလၢႆဝႃႈ ၵဝ်ပဵၼ်ၽူႈလႂ် လၢတ်ႈၼႄၵဝ်လူး။ ဝႃႈၼင်ႇၼႆဢေႃႈ။ ၶဝ်ဢွၼ်ၵၼ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ၵူၼ်းၵမ်ႈၽွင်ႈဝႃႈ ၸဝ်ႈႁဝ်းပဵၼ်သြႃႇယေႃးႁၢၼ်ႇ ၵေႃႉဢၼ်ပၼ်မၢင်ႇၵလႃႇပပ်ႉတိၸမ်ႇၼၼ်ႉ ဝႃႈၼႆၶႃႈဢေႃႈ။ ၵမ်ႈၽွင်ႈၵေႃႈဝႃႈ ၸဝ်ႈႁဝ်းပဵၼ်သြႃႇဢေးလိယႃႉ။ ၵမ်ႈၽွင်ႈသမ်ႉဝႃႈ ပဵၼ်ပရေႃးၽႅတ်ႈသေပႃးပႃးဢေႃႈ ဝႃႈၼင်ႇၼႆၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉထၢမ်ထႅင်ႈလႄႈဝႃႈ၊ သူၸိူဝ်းၼႆႉၸမ်ႉ ဝႃႈၵဝ်ပဵၼ်ၽူႈလႂ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ပေႇတရု လဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်းပဵၼ်ၸဝ်ႈၶရိၸ်ႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ပိင်းၺၢပ်ႈတီႈၶဝ်လႄႈဝႃႈ၊ သူယႃႇပေလၢတ်ႈၼႄလွင်ႈၵဝ် ၵႃႈတီႈၽူႈလႂ်သေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းၸဝ်ႈတေႇၸႃႉသင်ႇသွၼ်ပၼ် တီႈတပႄးၸဝ်ႈတင်းလၢႆလႄႈဝႃႈ၊ လုၵ်ႈၵူၼ်း တၵ်းလႆႈၶၢမ်ႇဝေႇတၼႃႇၼမ်ၼႃႇလႄႈ တၵ်းလႆႈၶၢမ်ႇပႄႇပႅတ်ႈသေ ၵႃႈၼႂ်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်လၢႆ ယိၵ်ႈပရေႃးႁဵၵ်ႈလူင်လၢႆ တင်းသြႃႇမေႃၵျၢမ်းထမ်ႇမႃႉလၢႆဢေႃႈ။ မၼ်းၸဝ်ႈတၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ၵူၺ်းၵႃႈ ၼႂ်းဝၼ်းဢၼ်ထူၼ်ႈထိုင်သၢမ်ဝၼ်းၼၼ်ႉ တၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈၵႂၢမ်းၼၼ်ႉလႅင်းလႅင်းဢေႃႈ။ ပိူဝ်ႈၼႆလႄႈ ပေႇတရုႁွင်ႉဢဝ်မၼ်းၸဝ်ႈၵႂႃႇ ႁူမ်ႈၵၼ်တင်းမၼ်းလႄႈ လၢတ်ႈၵႂၢမ်းတၢင်ႇဢပျတ်ႈတီႈမၼ်းၸဝ်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈဝႆႇတူၺ်းတပႄးၸဝ်ႈတင်းလၢႆသေယဝ်ႉ တၢင်ႇဢပျတ်ႈတီႈပေႇတရုလႄႈဝႃႈ၊ မႃႇၼၢတ်ႈဢိူၺ်း၊ ဢွၵ်ႇသေၵႃႈတီႈၵဝ်ၵႂႃႇတႃႉ။ တၢင်းၸၢမ်ႇတၢင်းပွင်မႂ်းၼႆႉ လုၵ်ႉတီႈၽြႃးပဵၼ်ၸဝ်ႈပဵၼ်မႃးဢမ်ႇၸႂ်ႈ၊ ပဵၼ်မႃးၵႃႈတီႈၵူၼ်းၵူၺ်းဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသုႁွင်ႉဢဝ်ၵူၼ်းတင်းလၢႆ တင်းတပႄးၸဝ်ႈတင်းလၢႆမႃးလႄႈ လၢတ်ႈတီႈၶဝ်လႄႈဝႃႈ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶႂ်ႈၸပ်းၸွမ်းပႃႈလင်ၵဝ်ၼၼ်ႉ ႁႂ်ႈၵေႃႉၼၼ်ႉ ပႄႇပႅတ်ႈတူဝ်ၸဝ်ႈၵဝ်ႇသေယဝ်ႉ မႅၵ်ႇသဝ်မႆႉဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပႃႈလင်ၵဝ်တႃႉ။ ၵွပ်ႈပိူဝ်ႈလွင်ႈၼင်ႇႁိုဝ်လႄႈဝႃႈၼႆ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶႂ်ႈၵႄႇသႄႇဢဝ်တူဝ်ၸဝ်ႈၵဝ်ႇၼၼ်ႉ တၵ်းသုမ်းဢသၢၵ်ႈဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်သုမ်းဢသၢၵ်ႈပုၼ်ႈၵဝ် ဢိၵ်ႇတင်းပုၼ်ႈၶၢဝ်ႇတြႃးသိူဝ်းပျေႃႇၼၼ်ႉ ၵေႃႉၼၼ်ႉ တၵ်းၵႄႇသႄႇဢသၢၵ်ႈတူဝ်ၸဝ်ႈၵဝ်ႇဢေႃႈ။ ပေႃးသေၵေႃႉသေၵူၼ်း လႆႈဢုပ်ႉပိူင်ႇလေႃးၵႃႉၼႆႉ တင်းသဵင်ႈတင်းလူင်လႄႈ ဝိၺိၺ်ႇတူဝ်ၸဝ်ႈၵဝ်ႇသုမ်းၸိုင် တၵ်းမီးဢၵျူဝ်းၵျေးၸူးၵႃႈသင်။ ၵေႃႉၼၼ်ႉ တေၸၢင်ႈဢဝ်ၶိူင်ႈပိူင်ၵႃႈသင်သေလႄႈ လႅၵ်ႈဢဝ်ဝိၺိၺ်ႇတူဝ်ၸဝ်ႈၵဝ်ႇၶိုၼ်းမႃးလႆႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢူၵ်းဢၢႆၵွပ်ႈပိူဝ်ႈၵဝ် ဢိၵ်ႇတင်းၵႂၢမ်းၵဝ် ၵႃႈၼႂ်းၵၢပ်ႈပၢၼ်ၵူၼ်းမဵဝ်း ဢၼ်ဢမ်ႇမီးသိၼ်ထမ်းလႄႈ ႁၢႆႉမိူၵ်ႈၼႆႉ ၵေႃႉၼၼ်ႉၸိုင် ၸဝ်ႈလုၵ်ႈၵူၼ်းၵေႃႈ တၵ်းဢူၵ်းဢၢႆၵွပ်ႈပိူဝ်ႈၵေႃႉၼၼ်ႉ ၼႂ်းမိူဝ်ႈဢၼ်မၼ်းၸဝ်ႈပႃးတင်းမုၼ်ၽုင်းဢၼုၽေႃႇပေႃႈၸဝ်ႈ ဢိၵ်ႇတင်းတမၢၼ်ႇၵၢင်ႁၢဝ်ဢၼ်မူတ်းၸၢင်ႇတင်းလၢႆလႄႈ ၸႂႃႉမႃးၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 9။ မၼ်းၸဝ်ႈသိုပ်ႇလၢတ်ႈထႅင်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵူၼ်းၵမ်ႈၽွင်ႈ ဢၼ်ၸုၵ်းယူႇၵႃႈတီႈၼႆႈၼႆႉ ၸူဝ်ႈဢၼ်ၶဝ်ဢမ်ႇပႆႇလႆႈႁၼ်မိူင်းၽြႃးပဵၼ်ၸဝ်ႈ ဢၼ်မႃးလူၺ်ႈတၼ်းၶူဝ်းဢၼုၽေႃႇၼၼ်ႉၸိုင် ၶဝ်တၵ်းဢမ်ႇပႆႇလႆႈတၢႆ။ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ 6 ဝၼ်းယဝ်ႉၸင်ႇ ၸဝ်ႈယေႇသုႁွင်ႉဢဝ်ပေႇတရု၊ ယႃႇၵုပ်ႈ ဢိၵ်ႇတင်းယေႃးႁၢၼ်ႇလႄႈ ဢွၼ်ၶဝ်ၶိုၼ်ႈလွႆဢၼ်သုင်လႄႈ ၵႂႃႇမီးယူႇၵူၺ်းၵေႃႉၶဝ်ဢေႃႈ။ ၵႃႈတီႈၽၢႆႇၼႃႈၶဝ်ၼၼ်ႉ မီးႁၢင်ႈၽၢင်ဢၼ်လၢၵ်ႇလၢႆးမႃးလႄႈ သိူဝ်ႈၶူဝ်းမၼ်းၸဝ်ႈၵေႃႈ ႁိူဝ်ႈႁိူင်းၽိူၵ်ႇၽဝ်ၼႃႇ တေႃႇထိုင်ႁွတ်ႈ ၵူၼ်းသၵ်ႉၶူဝ်းၵႃႈၼိူဝ်လိၼ်မိူင်းၼႆႉ သေၵေႃႉသေၵူၼ်း ထၢၼ်ႈပေႃးဢမ်ႇၸၢင်ႈသၵ်ႉႁႂ်ႈၽိူၵ်ႇၶဝ်လႆႈ မိူၼ်ၸိူဝ်ႉၼင်ႇၼၼ်ၼၼ်ႉဢေႃႈ။ မိူဝ်ႈၼၼ်ႉ တပႄးၸဝ်ႈသၢမ်ၵေႃႉၼၼ်ႉ လႆႈႁၼ်ဢေးလိယႃႉ ဢိၵ်ႇတင်းမူဝ်းသေႇ ပေႃႇမႃးလၢတ်ႈၵႂၢမ်းတေႃႇၵၼ်တင်းၸဝ်ႈယေႇသုယူႇဢေႃႈ။ ပေႇတရု လဝ်ႈလၢတ်ႈတီႈမၼ်းၸဝ်ႈလႄႈဝႃႈ၊ ၸဝ်ႈႁဝ်း၊ ဢၼ်ႁဝ်းၶႃႈလႆႈယူႇတီႈၼႆႈၸိုင် ပဵၼ်ဢၼ်လီၼႃႇဢေႃႈ။ ႁႂ်ႈႁဝ်းၶႃႈလႆႈႁဵတ်းသုမ်ႉသၢမ်လင်၊ လင်ၼိုင်ႈပုၼ်ႈၸဝ်ႈႁဝ်း၊ လင်ၼိုင်ႈပုၼ်ႈမူဝ်းသေႇ၊ ဢိၵ်ႇတင်းပုၼ်ႈဢေးလိယႃႉလင်ၼိုင်ႈသေၵမ်းတီႈၶႃႈ။ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ် မၼ်းၵူဝ်ၼႃႇၵႂၢင်ၵႂႃႇလႄႈ မၼ်းၸင်ႇလဝ်ႈလၢတ်ႈၸိူင်ႉၼင်ႇၼၼ်ဢေႃႈ။ မိူဝ်ႈၼၼ်ႉ မွၵ်ႇၵုမ်ႈမုင်းႁူမ်ႇမႃးၵႃႈၼိူဝ်ၶဝ်လႄႈ သဵင်ပဵၼ်မႃးၵႃႈၼႂ်းမွၵ်ႇၵုမ်ႈၼၼ်ႉလႄႈဝႃႈ၊ ၵေႃႉၼႆႉပဵၼ်လုၵ်ႈၵဝ် ဢၼ်ၵဝ်ႁၵ်ႉၼႃႇဢေႃႈ၊ ထွမ်ႇဢဝ်ၵႂၢမ်းမၼ်းတႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ၶဝ်ဝႆႇတူၺ်းၽၢႆႇတၢင်းလႂ်သေၵေႃႈ ဢမ်ႇႁၼ်ၽူႈလႂ်၊ ၸဝ်ႈယေႇသုပႃးလဵဝ်ၵူၺ်း မီးယူႇႁိမ်းၶဝ်ဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉလူင်းလွႆမႃးယူႇၼၼ်ႉ မၼ်းၸဝ်ႈပိင်းၺၢပ်ႈတီႈၶဝ်လႄႈဝႃႈ၊ လွင်ႈတၢင်းဢၼ်သူလႆႈႁၼ်ၼႆႉၸိုင်၊ ၸူဝ်ႈဢၼ်ၸဝ်ႈလုၵ်ႈၵူၼ်း ဢမ်ႇပႆႇလုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ယႃႇပေမွၵ်ႇလၢတ်ႈတီႈၽူႈလႂ်သေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ၶဝ်ႁပ်ႉထွမ်ႇဢဝ် ၵႂၢမ်းပိင်းၺၢပ်ႈမၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၶဝ်ၼင်ႇၵၼ်ၵၼ် လၢတ်ႈၸႃၵၼ်လႄႈဝႃႈ၊ တၢင်းဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ၶႂ်ႈဝႃႈၸိူင်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၸင်ႇလဝ်ႈထၢမ်တီႈမၼ်းၸဝ်ႈလႄႈဝႃႈ၊ ႁဵတ်းသင်လႄႈ သြႃႇမေႃၵျၢမ်းထမ်ႇမတင်းလၢႆဝႃႈ ဢေးလိယႃႉတၵ်းမႃးဢွၼ်တၢင်း ဝႃႈၼင်ႇၼႆ ၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ဢေးလိယႃႉတၵ်းမႃးဢွၼ်တၢင်းလႄႈ မႄးႁႅၼ်းၵႃႈမီးတင်းသဵင်ႈတင်းလူင်ဝႆႉထႃႈယဝ်ႉ။ ၼႂ်းဝႃႈၼၼ်သေၵေႃႈ ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇဝေႇတၼႃႇ ဢိၵ်ႇတင်း တၢင်းဢၼ်ပိူၼ်ႈသႄႉသွမ်းပႄႇပႅတ်ႈဢေႃႈ။ ဢၼ်ဝႃႈၼၼ်ႉ ၶႂ်ႈဝႃႈၵႃႈသင် ဝႃႈၼင်ႇၼႆၸမ်ႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ။ ဢေးလိယႃႉႁွတ်ႈမႃးယဝ်ႉ၊ ၵူၼ်းတင်းလၢႆ ႁဵတ်းတီႈမၼ်းၵႃႈဢၼ်ၶဝ်ၶႂ်ႈႁဵတ်းၼၼ်ႉ မႅၼ်ႈၸွမ်းၼင်ႇၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉ လွင်ႈမၼ်းၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၶဝ်ႁူပ်ႉထူပ်းၵၼ်တင်းတပႄးၸဝ်ႈ ဢၼ်ၵိုတ်းယူႇၸိူဝ်းၼၼ်ႉၸိုင်၊ ၶဝ်လႆႈႁၼ်ၵူၼ်းၼမ်ၼႃႇ လွမ်ႉႁွပ်ႈတမၢၼ်ႇၸဝ်ႈၸိူဝ်းၼၼ်ႉယူႇသေလႄႈ သြႃႇမေႃၵျၢမ်းထမ်ႇမၶဝ် ထဵင်ၵၼ်တင်းၶဝ်ယူႇၼၼ်ႉဢေႃႈ။ ၵူၼ်းဢၼ်ၸုဢၼ်တုမ်ၵၼ်ၸိူဝ်းၼၼ်ႉ မိူဝ်ႈဢၼ်ႁၼ်မၼ်းၸဝ်ႈၸိုင် ဢၢမ်းၼႃႇလူင်လၢင်လႄႈ လႅၼ်ႈမႃးၸူးတီႈမၼ်းၸဝ်ႈသေလႄႈ တၵ်ႉလၢတ်ႈဢေႃႈ။ မၼ်းၸဝ်ႈၵေႃႈ ထၢမ်တမၢၼ်ႇၸဝ်ႈၸိူဝ်းၼၼ်ႉလႄႈဝႃႈ၊ သူထဵင်ၵၼ်တင်းၶဝ်လွင်ႈၵႃႈသင် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းၵေႃႉၼိုင်ႈ ဢၼ်မီးၵႃႈၼႂ်းမူႇၵူၼ်းၼၼ်ႉ လဝ်ႈလၢတ်ႈလႄႈဝႃႈ၊ ၸဝ်ႈ ၵဝ်ၶႃႈဢဝ်လုၵ်ႈၸၢႆးၵဝ်ၶႃႈ ဢၼ်ၽီဢႃႉၶဝ်ႈၼၼ်ႉ မႃးၸူးတီႈၸဝ်ႈႁဝ်းတီႈၶႃႈဢေႃႈ။ ၽီၼၼ်ႉ ၶဝ်ႈၵႃႈၼႂ်းမၼ်း တီႈလႂ်တၢင်းလႂ်သေဢမ်ႇဝႃႈ၊ မိူဝ်ႈဢၼ်တဵၵ်းႁႂ်ႈမၼ်းလူမ်ႉၵႃႈၼိူဝ်လိၼ်ၼၼ်ႉ ပူၵ်ႇၼမ်ႉလၢႆးဢွၵ်ႇၵႃႈၼႂ်းသူပ်းမၼ်းယူႇ၊ ၵတ်ႉၶဵဝ်ႈၵတ်ႉၾၼ်းယူႇသေလႄႈ တူဝ်ၶႅင်ၵႂႃႇဢေႃႈ။ ၵဝ်ၶႃႈယွၼ်းႁႂ်ႈတပႄးၸဝ်ႈႁဝ်းၸိူဝ်းၼၼ်ႉ ႁေႃးၽီၼၼ်ႉဢွၵ်ႇပႅတ်ႈသေၵေႃႈ ၶဝ်ဢမ်ႇတႄႉလႆႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈၶဝ်လႄႈဝႃႈ၊ ၵူၼ်းမဵဝ်းဢၼ်တၢင်းယုမ်ႇမၢတ်ႈၵႄႇၼႆႉဢိူၺ်း၊ ၵဝ်တၵ်းယူႇလူၺ်ႈၵၼ်တင်းသူ ႁိုင်ထၢၼ်ႇႁိုဝ်။ ၵဝ်တၵ်းလႆႈယိူၼ်ႉသူ ႁိုင်ထၢၼ်ႇႁိုဝ်။ ဢဝ်လုၵ်ႈဢွၼ်ႇၼၼ်ႉမႃးတီႈၵဝ်တႃႉ ဝႃႈၼင်ႇၼႆလႄႈ ၶဝ်ဢဝ်လုၵ်ႈဢွၼ်ႇၼၼ်ႉ မႃးတီႈမၼ်းၸဝ်ႈဢေႃႈ။ ၽီၼၼ်ႉ မိူဝ်ႈဢၼ်ႁၼ်ၸဝ်ႈယေႇသုၸိုင် ႁႂ်ႈလုၵ်ႈဢွၼ်ႇၼၼ်ႉ တူဝ်ၶႅင်ၵႂႃႇၵမ်းလဵဝ်လႄႈ လုၵ်ႈဢွၼ်ႇၼၼ်ႉ လူမ်ႉၵႃႈၼိူဝ်လိၼ်ၵႂႃႇ ၵိင်ႈၵႂႃႇၵိင်ႈမႃးယူႇလႄႈ ပူၵ်ႇၼမ်ႉလၢႆးဢွၵ်ႇသူပ်းမၼ်းယူႇဢေႃႈ။ မၼ်းၸဝ်ႈၸင်ႇထၢမ်တီႈပေႃႈလုၵ်ႈဢွၼ်ႇၼၼ်ႉလႄႈဝႃႈ၊ လုၵ်ႈဢွၼ်ႇၼႆႉ ပဵၼ်ၸိူဝ်ႉၼင်ႇၼႆ ႁိုင်ၵႃႈႁိုဝ်ယဝ်ႉ ဝႃႈၼင်ႇၼႆဢေႃႈ။ ပေႃႈမၼ်းၶိုၼ်းလဝ်ႈလၢတ်ႈလႄႈဝႃႈ၊ ပဵၼ်မႃးၸဵမ်မိူဝ်ႈမၼ်းလဵၵ်ႉၶႃႈဢေႃႈ။ ၼင်ႇႁိုဝ်တၵ်းႁႂ်ႈလုၵ်ႈဢွၼ်ႇၼႆႉ ႁွတ်ႈထိုင်တၢင်းတၢႆၸိုင်၊ ၽီႁၢႆႉၼႆႉ ႁႂ်ႈမၼ်းလူမ်ႉတူၵ်းၼႂ်းၾႆးလႂ် ၼႂ်းၼမ်ႉလႂ် ဢမ်ႇႁူႉလႆႈပွင်ႇယဝ်ႉၶႃႈဢေႃႈ။ ၼႂ်းဝႃႈၼၼ်သေၵေႃႈ ပေႃးၸဝ်ႈႁဝ်းတတ်ႉၼိုင်လႆႈသေဢိတ်းသေဢီႈၸိုင် ဢဵတ်းလူႁဝ်းၶႃႈလႄႈ ၸွႆႈထႅမ်သေၵမ်းၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ မႂ်းယင်းဝႃႈ ပေႃးတတ်ႉၼင်ႇလႆႈ ဝႃႈၸိူဝ်ႉၼႆၵွၼ်ႇႁိုဝ်။ တီႈၵေႃႉဢၼ်ယုမ်ႇမၢတ်ႈၼၼ်ႉ တတ်ႉၼိုင်လႆႈၵူႈၸိူဝ်ႉၵူႈပိူင်ဢေႃႈ ဝႃႈၼင်ႇၼႆဢေႃႈ။ ပေႃႈမၼ်းၼၼ်ႉ ႁွင်ႉတင်းသဵင်လင်လႄႈ လၢတ်ႈၵမ်းလဵဝ်ဝႃႈ၊ ၵဝ်ၶႃႈယုမ်ႇမၢတ်ႈၶႃႈဢေႃႈ။ ၸွႆႈထႅမ်ပၼ်တီႈတၢင်းဢၼ်ၵဝ်ၶႃႈ ဢမ်ႇယုမ်ႇမၢတ်ႈၼႆႉသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁၼ်ၵူၼ်းဢၼ်ယဵင်ႈၶႅၼ်းၼမ်ၼႃႇ လႅၼ်ႈမႃးၸုတုမ်ၵၼ် ၵႃႈတီႈၶဝ်ၼၼ်ႉလႄႈ မၼ်းၸဝ်ႈပုင်ႇဢမိင်ႉတီႈၽီႁၢႆႉၼၼ်ႉလႄႈဝႃႈ၊ ၽီဢႃႉလႄႈႁူၼူၵ်ႇၼႆႉဢိူၺ်း၊ ၵဝ်မီးဢမိင်ႉၵျၢမ်ႉ ဢွၵ်ႇသေၵႃႈၼႂ်းလုၵ်ႈဢွၼ်ႇၼႆႉၵႂႃႇတႃႉ၊ ယႃႇပေမႃးၶဝ်ႈၼႂ်းမၼ်းထႅင်ႈသေပွၵ်ႈ ဝႃႈၼင်ႇၼႆဢေႃႈ။ ၽီၼၼ်ႉၵေႃႈ ႁွင်ႉသႅၼ်ႇလႄႈ လိၼ်ႈၶႅၼ်း ႁဵတ်းႁႂ်ႈလုၵ်ႈဢွၼ်ႇၼၼ်ႉ တူဝ်ၶႅင်ၵႂႃႇၼႃႇလူင်လၢင်ယဝ်ႉ ၸင်ႇဢွၵ်ႇၵႂႃႇဢေႃႈ။ လုၵ်ႈဢွၼ်ႇၼၼ်ႉၵေႃႈ ပဵၼ်ၸိူဝ်ႉၼင်ႇတူဝ်တၢႆဝႆႉ တေႃႇထိုင်ႁွတ်ႈ ၵူၼ်းၵမ်ႈၼမ်လၢတ်ႈဝႃႈ၊ မၼ်းတၢႆယဝ်ႉ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၸဝ်ႈယေႇသု ယိပ်းၵမ်ဢဝ်မိုဝ်းမၼ်း တိုတ်ႉၸၼ်လႄႈ မၼ်းၵေႃႈလုၵ်ႉမႃးဢေႃႈ။ ဝၢႆးသေၸဝ်ႈယေႇသု ၶဝ်ႈၵႃႈၼႂ်းႁိူၼ်းယဝ်ႉၸင်ႇ တပႄးၸဝ်ႈၸိူဝ်းၼၼ်ႉ လဝ်ႈထၢမ်တီႈမၼ်းၸဝ်ႈ တဵတ်ႈတဵတ်ႈလႄႈဝႃႈ၊ ႁဵတ်းသင်လႄႈ ႁဝ်းၶႃႈဢမ်ႇႁေႃႈၽီႁၢႆႉၼၼ်ႉ ဢွၵ်ႇပႅတ်ႈလႆႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ မဵဝ်းၼႆႉၸိုင် ၵွပ်ႈပိူဝ်ႈတၢင်းဢၼ်သုတ်းတွင်းလႄႈ ၵၢမ်ႇတၢင်းၵိၼ်ၵူၺ်း ၸင်ႇႁေႃႈဢွၵ်ႇလႆႈလႄႈ လူၺ်ႈလွင်ႈတၢင်းတၢင်ႇၸိူဝ်ႉတၢင်ႇဢၼ်ၵျၢမ်ႉ ဢမ်ႇတၢတ်ႈၼိူင်ႇလႆႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ဢိၵ်ႇတင်း တပႄးၸဝ်ႈတင်းလၢႆ ဢွၵ်ႇသေၵႃႈတီႈၼၼ်ႈလႄႈ ၸွမ်းတၢင်းၽႃႇလတ်းဢိူင်ႇၵႃႇလိလႄးၵႂႃႇဢေႃႈ။ မၼ်းၸဝ်ႈဢမ်ႇၶႂ်ႈႁႂ်ႈၽူႈလႂ် သေၵေႃႉသေၵူၼ်း လႆႈႁူႉတီႈဢၼ်မၼ်းၸဝ်ႈမီးၼၼ်ႉ၊ ၵွပ်ႈပိူဝ်ႈမၼ်းၸဝ်ႈ သင်ႇသွၼ်ပၼ်တီႈတပႄးၸဝ်ႈတင်းလၢႆလႄႈဝႃႈ၊ လုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ်ဢၢပ်ႈၵႃႈၼႂ်းမိုဝ်းၵူၼ်းၸိူဝ်းဢၼ် တၵ်းဢဝ်မၼ်းၸဝ်ႈတၢႆၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ မိူဝ်ႈတၢႆယဝ်ႉ ထူၼ်ႈထိုင် 3 ဝၼ်းၸိုင် တၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶဝ်ယင်းဢမ်ႇပႆႇႁူႉထွမ်ႇ ဢထိပ်ႉပႄႇၵႂၢမ်းၼၼ်ႉ၊ ၶဝ်ၵေႃႈ ဢမ်ႇႁတ်းလဝ်ႈႁတ်းထၢမ်တီႈမၼ်းၸဝ်ႈလႄႈ ယူႇဢေႃႈ။ ၶဝ်ႁွတ်ႈထိုင်ဝဵင်းၵပိူဝ်ႇၼေႇဢုမ်ႇၵႂႃႇသေယဝ်ႉ၊ မိူဝ်ႈဢၼ်ၶဝ်ႈၵႃႈၼႂ်းႁိူၼ်းၸိုင် ၸဝ်ႈယေႇသုထၢမ်ၶဝ်လႄႈဝႃႈ၊ ၵႃႈတီႈၵၢင်တၢင်းၼၼ်ႉ သူၼင်ႇၵၼ်ထဵင်ၵၼ်လွင်ႈၵႃႈသင် ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶဝ်ဢမ်ႇတၵ်ႉသဵင်၊ ၵွပ်ႈပိူဝ်ႈၶဝ်ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၸႃထဵင်ၵၼ် လူၺ်ႈလွင်ႈဢၼ် ၽူႈလႂ်တၵ်းပဵၼ်ၵေႃႉဢၼ်ယႂ်ႇမျၢတ်ႈၼႃႇသေပိူၼ်ႈၼၼ်ႉ မႃးၸွမ်းတၢင်းဢေႃႈ။ ၸဝ်ႈယေႇသုၼင်ႈသေယဝ်ႉ ႁွင်ႉတပႄးၸဝ်ႈ 12 ပႃးၼၼ်ႉမႃးလႄႈ လၢတ်ႈဝႃႈ၊ ၽူႈလႂ်သေဢမ်ႇဝႃႈ ပေႃးမၼ်းၶႂ်ႈပဵၼ်ႁူဝ်ပိူၼ်ႈၸိုင်၊ မၼ်းတၵ်းလႆႈဝႆႉတူဝ်မၼ်း ပဵၼ်ႁၢင်သုတ်းပိူၼ်ႈသေလႄႈ တၵ်းလႆႈပဵၼ်ၵူၼ်းၸႂ်ႉၵူၼ်းသွႆပိူၼ်ႈတင်းလၢႆဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ ဢဝ်လုၵ်ႈဢွၼ်ႇၵေႃႉၼိုင်ႈ ဝႆႉၵႃႈၼႂ်းဝူင်ႈၵၢင်ၶဝ်သေယဝ်ႉ ဢဝ်မိုဝ်းမၼ်းၸဝ်ႈၵွတ်ႇသေလႄႈ လၢတ်ႈဝႃႈ၊ ၽူႈလႂ်သေဢမ်ႇဝႃႈ ပေႃးမၼ်းဢိင်ပိုင်ႈၸိုဝ်ႈသဵင်ၵဝ်သေလႄႈ ႁပ်ႉတုင်းဢဝ်လုၵ်ႈဢွၼ်ႇၸိူဝ်ႉၼင်ႇၼႆၸိုင်၊ ၵေႃႉၼၼ်ႉ ႁပ်ႉတုင်းဢဝ်ၵဝ်ယဝ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်ၵဝ်ၼၼ်ႉ၊ ၵေႃႉၼၼ်ႉ ႁပ်ႉတုင်းဢဝ်ၵဝ်ဢမ်ႇၵႃး၊ ႁပ်ႉတုင်းဢဝ်ၸႃႉၸဵမ်ၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ယူဝ်းႁၢၼ်ႇ လဝ်ႈလၢတ်ႈတီႈၸဝ်ႈယေႇသုလႄႈဝႃႈ၊ သြႃႇၸဝ်ႈ၊ ႁဝ်းၶႃႈထူပ်းႁၼ်ၵူၼ်းၵေႃႉၼိုင်ႈ ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈႁဝ်းသေလႄႈ ႁေႃႈၽီႁၢႆႉဢွၵ်ႇယူႇၶႃႈဢေႃႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၵူၼ်းႁဝ်းၼၼ်ႉလႄႈ ႁဝ်းၶႃႈႁၢမ်ႈတၢပ်ႈမၼ်း ယႃႇႁႂ်ႈမၼ်းႁဵတ်းၸိူဝ်ႉၼင်ႇၼၼ်ဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈၶဝ်လႄႈဝႃႈ၊ ယႃႇပေႁၢမ်ႈတၢပ်ႈမၼ်း။ ၵူၼ်းဢၼ်ဢိင်ပိုင်ႈၸိုဝ်ႈသဵင်ၵဝ်လႄႈ ၼႄပျႃးတၼ်းၶူဝ်းဢၼ်လၢၵ်ႇဢၼ်လၢႆးယူႇၼၼ်ႉၸိုင်၊ တေၶိုၼ်းသႄႉသွမ်းၵဝ်ငၢႆႈငၢႆႈၼၼ်ႉ ဢမ်ႇမီးသေၵေႃႉသေၵူၼ်း။ ၵေႃႉဢၼ်ဢမ်ႇၶတ်းၵၼ်တင်းႁဝ်းၼၼ်ႉ ပဵၼ်ၵူၼ်းႁဝ်းယဝ်ႉ။ ၽူႈလႂ်သေဢမ်ႇဝႃႈ ၵဝ်ဝႃႈတီႈၸိုဝ်ႈၸႂ်မၼ်းၸမ်ႉ၊ ၵေႃႉဢၼ်ဢိင်ပိုင်ႈၼႃႇမၸိုဝ်ႈသဵင်ၵဝ်လႄႈ ပၼ်ၼမ်ႉၵိၼ်ၵွၵ်းၼိုင်ႈတီႈသူ ၵွပ်ႈပိူဝ်ႈထွၵ်ႈလူၺ်ႈသူပဵၼ်ၵူၼ်းၵဝ်ယူႇၼၼ်ႉၸိုင်၊ ၵေႃႉၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းၵျေးၸူးဢမၢၼ်ႇၶၢမ်ႇပဵၼ်ဢေႃႈ။ ၽူႈလႂ်သေဢမ်ႇဝႃႈ ပေႃးမၼ်းႁႂ်ႈလုၵ်ႈဢွၼ်ႇၸိူဝ်ႉၼင်ႇၼႆ ဢၼ်ယုမ်ႇမၢတ်ႈၵဝ်ၼႆႉသေၵေႃႉၵေႃႉ လႆႈႁဵတ်းမႅၼ်ႈဢပျတ်ႈၵႂႃႇၸိုင်၊ တီႈၵေႃႉၼၼ်ႉ ပေႃးဢဝ်မၢၵ်ႇၶိၼ်လူၺ်ႁွႆႈၶေႃးမၼ်းလႄႈ ပႅတ်ႈတူၵ်းၵႃႈၼႂ်းၼမ်ႉပၢင်ႇလၢႆႇၸိုင် ယိင်ႈၶႅၼ်းတေလီဢေႃႈ။ ပိူင်လဵဝ်ၵၼ် ပေႃးမိုဝ်းမႂ်းႁဵတ်းႁႂ်ႈမႂ်းထုၵ်ႇမႅၼ်ႈဢပျတ်ႈၸိုင် တႅပ်းပႅတ်ႈတႃႉ။ ဢၼ်မီးမိုဝ်းၶွၼ်လဵဝ် ၶဝ်ႈၼႂ်းတၢင်းဢၼ်ဢသၢၵ်ႈလိပ်းၼၼ်ႉ ယဵင်ႈၶႅၼ်းတေလီသေ ဢၼ်မီးမိုဝ်းသွင်ၶွၼ်လႄႈ တူၵ်းငရၢႆးၵႃႈၼႂ်းၾႆးဢၼ်ဢမ်ႇထၢတ်ႇဢမ်ႇယဵၼ်။ ၼွၼ်ဢၼ်သႆႉၵိၼ်ၶဝ်ၼၼ်ႉဢမ်ႇတၢႆ၊ ၾႆးဢၼ်မႆႈၶဝ်ၼၼ်ႉ ဢမ်ႇမွတ်ႇဢမ်ႇဝၢႆးလႆႈသေပွၵ်ႈၼၼ်ႉဢေႃႈ။ ပေႃးတိၼ်မႂ်းႁဵတ်းႁႂ်ႈမႂ်းထုၵ်ႇမႅၼ်ႈဢပျတ်ႈၸိုင် တႅပ်းပႅတ်ႈတႃႉ။ ဢၼ်မီးတိၼ်ၶွၼ်လဵဝ်လႄႈ လႆႈၶဝ်ႈၼႂ်းတၢင်းဢၼ်ဢသၢၵ်ႈလိပ်းၼၼ်ႉ ယဵင်ႈၶႅၼ်းတေလီသေတၢင်း ဢၼ်မီးတိၼ်သွင်ၶွၼ်လႄႈ တူၵ်းငရၢႆးၵႃႈၼႂ်းၾႆးဢမ်ႇထၢတ်ႇဢမ်ႇယဵၼ်။ ၼွၼ်ဢၼ်သႆႉၵိၼ်ၶဝ်ၼၼ်ႉဢမ်ႇတၢႆ၊ ၾႆးဢၼ်မႆႈၶဝ်ၼၼ်ႉ ဢမ်ႇမွတ်ႇဢမ်ႇဝၢႆးလႆႈသေပွၵ်ႈၼၼ်ႉဢေႃႈ။ ပေႃးမၢၵ်ႇတႃမႂ်း ႁဵတ်းႁႂ်ႈမႂ်းထုၵ်ႇမႅၼ်ႈဢပျတ်ႈၸိုင် ၶွၵ်းဢွၵ်ႇပႅတ်ႈတႃႉ။ ဢၼ်မီးမၢၵ်ႇတႃႁူၺ်ႇလဵဝ်လႄႈ လႆႈၶဝ်ႈၼႂ်းမိူင်းၽြႃးပဵၼ်ၸဝ်ႈၼၼ်ႉ ယဵင်ႈၶႅၼ်းတေလီသေ တၢင်းဢၼ်မီးမၢၵ်ႇတႃသွင်ႁူၺ်ႇလႄႈ တူၵ်းငရၢႆးၵႃႈၼႂ်းၾႆး ဢၼ်ဢမ်ႇထၢတ်ႇဢမ်ႇယဵၼ်။ ၼွၼ်ဢၼ်သႆႉၵိၼ်ၶဝ်ၼၼ်ႉဢမ်ႇတၢႆ၊ ၾႆးဢၼ်မႆႈၶဝ်ၼၼ်ႉ ဢမ်ႇမွတ်ႇဢမ်ႇဝၢႆးလႆႈသေပွၵ်ႈၼၼ်ႉဢေႃႈ။ ၵူၼ်းတင်းသဵင်ႈတင်းလူင် တၵ်းလႆႈမူတ်းၸၢင်ႇလူၺ်ႈၾႆး။ မိူၼ်ၸိူဝ်ႉၼင်ႇ တူဝ်တၢင်းလူႇတင်းသဵင်ႈတင်းလူင် လႆႈၶၢမ်ႇႁဵတ်းႁႂ်ႈမူတ်းၸၢင်ႇလူၺ်ႈၵိူဝ်ၼၼ်ႉဢေႃႈ။ ၵိူဝ်ၸမ်ႉ လီဢေႃႈ။ ၵူၺ်းၵႃႈ ပေႃးဢၼ်ၸဵမ်းမၼ်းႁၢႆၵႂႃႇယဝ်ႉၸိုင် သူတေၶိုၼ်းႁႂ်ႈမၼ်းၸဵမ်းမႃးလႆႈၸိူဝ်ႉၼင်ႇႁိုဝ်။ ၵႃႈၼႂ်းသူႁႂ်ႈမီးၵိူဝ်လႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ယူႇထုၵ်ႇမေႃပေႃးၵႂၢမ်းၵၼ်တႃႉ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 10။ ၸဝ်ႈယေႇသု လုၵ်ႉသေၵႃႈတီႈၼၼ်ႈလႄႈ ၵႂႃႇၵႃႈတီႈလႅၼ်လိၼ်ဢိူင်ႇယုတႃႉ ဢိၵ်ႇတင်း ၵႃႈတီႈၽၢၵ်ႇပုၼ်ႉၼမ်ႉယေႃးတၢၼ်ႇဢေႃႈ။ ၵူၼ်းၼမ်ၼႃႇသမ်ႉ ၸုတုမ်ၵၼ်ထႅင်ႈ ၵႃႈတီႈမၼ်းၸဝ်ႈလႄႈ မၼ်းၸဝ်ႈၵေႃႈ ၵႂႃႇသွၼ်ပၼ်ၶဝ် ၸွမ်းၼင်ႇဢၼ်မၼ်းၸဝ်ႈၵႆႉႁဵတ်းတႃႇသေႇၼၼ်ႉဢေႃႈ။ ၵူၼ်းၵိူင်းၽႃႇရိသႄးၶဝ်ၵမ်ႈၽွင်ႈ မႃးတီႈမၼ်းၸဝ်ႈလႄႈ ႁႃလွင်ႈႁႃတၢင်း ႁႂ်ႈလႆႈယႃႉယုၵ်ႉတၢင်ႇဢပျတ်ႈတီႈမၼ်းၸဝ်ႈသေလႄႈ လဝ်ႈထၢမ်ဝႃႈ၊ ၸွင်ႇပိင်းၺၢပ်ႈတြႃး ပၼ်ဢၶႂၢင်ႉႁႂ်ႈၵူၼ်းၸၢႆးပႅတ်ႈမေးမၼ်းၶႃႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ဢဝ်တင်းၵႂၢမ်းထၢမ်ၶိုၼ်းတွပ်ႇလႄႈဝႃႈ၊ တြႃးမူဝ်းသေႇ သွၼ်ပၼ်ဝႆႉတီႈသူၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ မူဝ်းသေႇ ပၼ်ဢၶႂၢင်ႉဝႆႉ ႁႂ်ႈၵူၼ်းၸၢႆးလႆႈတႅမ်ႈလိၵ်ႈဢၼ်ပုတ်းဢၼ်ၶၢတ်ႇ ပၼ်သေလႄႈ ပႅတ်ႈမေးၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈၶဝ်လႄႈဝႃႈ၊ ၵွပ်ႈပိူဝ်ႈႁူဝ်ၸႂ်သူၵႅၼ်ႇၶႅင်ၼႃႇလႄႈ မူဝ်းသေႇၸင်ႇတႅမ်ႈပိင်းၺၢပ်ႈၼၼ်ႉဝႆႉဢေႃႈ။ ၵူၺ်းၵႃႈ မိူဝ်ႈၵေႃႇၸႃႉႁူဝ်ပိုင်း ၽၢၼ်ႇသၢင်းႁဵတ်းပဵၼ်ၼၼ်ႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းပဵၼ်ၵူၼ်းၸၢႆးၵူၼ်းယိင်းဢေႃႈ ဝႃႈၼႆ ၵျၢမ်းလိၵ်ႈမီးဝႆႉဢေႃႈ။ သမ်ႉမီးထႅင်ႈလႄႈဝႃႈ၊ ၵွပ်ႈလွင်ႈတၢင်းၼၼ်ႉလႄႈ ၵူၼ်းၸၢႆး တၵ်းလႆႈၽၢတ်ႇယၢၼ်ၵၼ်တင်းပေႃႈမႄႈမၼ်းသေယဝ်ႉ ၽၢၵ်ႇႁွမ်းလူၺ်ႈၵၼ်တင်းမေးမၼ်းဢေႃႈ။ ၶဝ်သွင်ၵေႃႉပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ်မႃးဢေႃႈ မီးဝႆႉယဝ်ႉလႄႈ ၽူဝ်တင်းမေးပဵၼ်သွင်ၵေႃႉဢမ်ႇၸႂ်ႈယဝ်ႉ၊ ပဵၼ်မႃးၵေႃႉလဵဝ်ၵၼ်ဢေႃႈ။ ၵွပ်ႈလွင်ႈၸိူဝ်ႉၼင်ႇၼႆလႄႈ လွင်ႈတၢင်းဢၼ်ၽြႃးပဵၼ်ၸဝ်ႈ ဢဝ်ၽၵ်းဢဝ်ႁွမ်းၵၼ်ၼၼ်ႉ ယႃႇႁႂ်ႈၵူၼ်းမႃးဢဝ်ၽၢတ်ႇၵၼ်ယၢၼ်ၵၼ် ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၶဝ်ၶဝ်ႈႁိူၼ်းၵႂႃႇယဝ်ႉၼၼ်ႉ တပႄးၸဝ်ႈတင်းလၢႆ ဢွၼ်ၵၼ်လဝ်ႈထၢမ်လွင်ႈတၢင်းၼႆႉထႅင်ႈဢေႃႈ။ မၼ်းၸဝ်ႈၵေႃႈ လၢတ်ႈၼႄၶဝ်လႄႈဝႃႈ၊ ၵေႃႉဢၼ်ပႅတ်ႈမေးမၼ်းသေလႄႈ သမ်ႉဢဝ်ထႅင်ႈတၢင်ႇၵေႃႉၼၼ်ႉ ၽိတ်းပိူင်ႈမေးမၼ်းယဝ်ႉဢေႃႈ။ ပိူင်လဵဝ်ၵၼ် ၽူႈယိင်းၵေႃႈ ပေႃးပႅတ်ႈၽူဝ်မၼ်းသေလႄႈ သမ်ႉဢဝ်တၢင်ႇၵေႃႉထႅင်ႈၸိုင် ႁွတ်ႈထိုင်တၢင်းဢၼ်ၽိတ်းၵႃႇမေႇသုဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပိူၼ်ႈဢဝ်လုၵ်ႈဢွၼ်ႇလၢႆ မႃးၸူးတီႈၸဝ်ႈယေႇသု ႁႂ်ႈမၼ်းၸဝ်ႈဢဝ်မိုဝ်းတၢင်ႇၵႃႈၼိူဝ်ၶဝ်ဢေႃႈ။ ၵူၺ်းၵႃႈ တပႄးၸဝ်ႈတင်းလၢႆ တၢင်ႇဢပျတ်ႈတီႈၵူၼ်းၸိူဝ်းၼၼ်ႉဢေႃႈ။ မၼ်းၸဝ်ႈႁၼ်သေယဝ်ႉ ၸႂ်မႆႈလႄႈ လၢတ်ႈတီႈတပႄးၸဝ်ႈၸိူဝ်းၼၼ်ႉလႄႈဝႃႈ၊ ပၼ်လုၵ်ႈဢွၼ်ႇၸိူဝ်းၼၼ်ႉမႃးတီႈၵဝ်တႃႉ၊ ယႃႇပေႁၢမ်ႈတၢပ်ႈၶဝ်။ မိူင်းၽြႃးပဵၼ်ၸဝ်ႈ ပဵၼ်မိူင်းၶဝ်ၸိူဝ်ႉၼင်ႇၼၼ်ဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ႁူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇၶၢမ်ႇဢဝ်မိူင်းၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇလုၵ်ႈဢွၼ်ႇၼႆႉၼၼ်ႉ ၵေႃႉၼၼ်ႉဢမ်ႇလႆႈၶဝ်ႈမိူင်းၸဝ်ႈ။ ဝႃႈၼင်ႇၼႆယဝ်ႉၸင်ႇ ဢုမ်ႈႁွပ်ႇဢဝ်လုၵ်ႈဢွၼ်ႇၸိူဝ်းၼၼ်ႉသေလႄႈ ဢဝ်မိုဝ်းမၼ်းၸဝ်ႈတၢင်ႇၵႃႈၼိူဝ်ၶဝ်သေယဝ်ႉ ပၼ်တၢင်းလီဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု တေၸႃႉဢွၵ်ႇတၢင်းၵႂႃႇထႅင်ႈယူႇၼၼ်ႉ ၵူၼ်းၵေႃႉၼိုင်ႈ လႅၼ်ႈမႃးၸူးမၼ်းၸဝ်ႈလႄႈ ၶုပ်ႉမုပ်ႇသေယဝ်ႉ လဝ်ႈထၢမ်ဝႃႈ၊ သြႃႇဢၼ်မျၢတ်ႈလီၶႃႈဢိူၺ်း၊ ၼင်ႇႁိုဝ်တၵ်းလႆႈၶၢမ်ႇဢဝ် ဢမူၺ်ႇဢသၢၵ်ႈထႃႇဝရႃႉၸိုင် ၵဝ်ၶႃႈတၵ်းလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ ႁဵတ်းသင်လႄႈမႂ်းႁွင်ႉၵဝ်ဝႃႈ သြႃႇဢၼ်မျၢတ်ႈလီၼင်ႇႁိုဝ်။ လိူဝ်သေၽြႃးပဵၼ်ၸဝ်ႈသူလဵဝ်ၵူၺ်း ၽူႈလႂ်ဢမ်ႇမျၢတ်ႈလီသေၵေႃႉသေၵူၼ်း။ မႂ်းႁူႉပိင်းၺၢပ်ႈတြႃးၸဝ်ႈတင်းလၢႆယူႇ ဢမ်ႇၸႂ်ႈႁိုဝ်။ ယႃႇပေဢဝ်ဢသၢၵ်ႈၵူၼ်းတၢႆ၊ ယႃႇပေၽိတ်းပိူင်ႈမေးပိူၼ်ႈ၊ ယႃႇပေလၵ်ႉပေလွမ်၊ ယႃႇပေၶၢမ်ႇသၢၵ်ႈသေႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈ၊ ယႃႇပေၵူတ်ႉၵိၼ်ပိူၼ်ႈ၊ ႁဵတ်းရူဝ်ႇသေႇၵူဝ်ယမ်ပေႃႈမႄႈမႂ်းတႃႉ ဝႃႈၼႆမီးဝႆႉယဝ်ႉ။ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၶိုၼ်းလဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ၊ ပိင်းၺၢပ်ႈတြႃးၸဝ်ႈ ၵႃႈမီးတင်းသဵင်ႈတင်းလူင်ၸိူဝ်းၼႆႉ ၵဝ်ၶႃႈၵမ်ၵျၢင်ႉၸွမ်း ၸဵမ်မိူဝ်ႈယင်းလဵၵ်ႉၼၼ်ႉမႃးၶႃႈယဝ်ႉ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယၵ်ႉတူၺ်းၵေႃႉၼၼ်ႉလူၺ်ႈ တၢင်းၸႂ်ဢၼ်ႁၵ်ႉဢဵတ်းလူလႄႈဝႃႈ၊ မႂ်းလူဝ်ႇထႅင်ႈဢၼ်ၼိုင်ႈဢေႃႈ။ ၵႂႃႇၶၢႆဢုၵ်ႉၸႃႇၶူဝ်းလဵင်း ၵႃႈဢၼ်မႂ်းမီးတင်းသဵင်ႈတင်းလူင်သေယဝ်ႉ ဢဝ်ငိုၼ်းၼၼ်ႉ ပၼ်တီႈၵူၼ်းယၢၵ်ႈၵူၼ်းၽၢၼ်တင်းလၢႆတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မႂ်းတၵ်းလႆႈတၢင်းဢၼ် မၢၵ်ႈမီးၵႃႈၼႂ်းမိူင်းၵၢင်ႁၢဝ်ပုၼ်ႉဢေႃႈ။ ႁဵတ်းၸိူဝ်ႉၼင်ႇၼၼ်ယဝ်ႉၸင်ႇ မႅၵ်ႇသဝ်မႆႉဝႃးမိုဝ်းသေလႄႈ မႃးၸွမ်းၵဝ်တႃႉ။ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉ ငိၼ်းၵႂၢမ်းၼၼ်ႉၸိုင် ၼႃႈမၼ်းငိူဝ်ႈငဝ်ႈၵႂႃႇသေယဝ်ႉ ၸႂ်လူႉလႄႈ ဢွၵ်ႇၵႂႃႇသေဢေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵေႃႉဢၼ်မီးဢုၵ်ႉၸႃႇငိုၼ်းၶမ်းၼမ်ၼႃႇၼၼ်ႉဢေႃႈ။ ၸဝ်ႈယေႇသု လဵဝ်တူၺ်းတပႄးၸဝ်ႈတင်းလၢႆသေယဝ်ႉ လၢတ်ႈလႄႈဝႃႈ၊ ၶဝ်ၸိူဝ်းဢၼ်မၢၵ်ႈမီးၼၼ်ႉ ၶဝ်ႈမိူင်းၽြႃးပဵၼ်ၸဝ်ႈယၢပ်ႇၼႃႇဢေႃႈ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၵႂၢင်ၸႂ်ယုင်ႈၸႂ်ၼႃႇဢေႃႈ။ ၵူၺ်းၵႃႈ မၼ်းၸဝ်ႈသိုပ်ႇလၢတ်ႈထႅင်ႈလႄႈဝႃႈ၊ လုၵ်ႈၵဝ်တင်းလၢႆၶဝ်ဢိူၺ်း၊ ၶဝ်ၸိူဝ်းဢၼ်ဢိင်ပိုင်ႈဢုၵ်ႉၸႃႇၸေးၸိမ်ႇၼၼ်ႉ ၶဝ်ႈမိူင်းၽြႃးပဵၼ်ၸဝ်ႈယၢပ်ႇၼႃႇလူင်လၢင်ဢေႃႈ။ ၵလႃႇဢူၵ်းလၢၼ်ႁူးၶဵမ်ငၢႆႈသေ ၵူၼ်းမၢၵ်ႈမီးၶဝ်ႈၼႂ်းမိူင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ လွင်ႈၼႆႉ တပႄးၸဝ်ႈတင်းလၢႆ ဢၢမ်းၼႃႇ ထၢၼ်ႈပေႃးၵႂၢင်ၸႂ်ယုင်ႈၸႂ်သေလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈတီႈၵၼ်လႄႈဝႃႈ၊ ပေႃးပဵၼ်ၼႆၸိုင် ၽူႈလႂ်ၵူၼ်းလႂ် တေႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်လႆႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယၵ်ႉတူၺ်းၶဝ်လႄႈလၢတ်ႈဝႃႈ၊ လွင်ႈတၢင်းၼႆႉၸိုင် ၵူၼ်းဢမ်ႇတၢတ်ႈၼင်ႇလႆႈ။ ၼႂ်းဝႃႈၼၼ်သေၵေႃႈ ၽြႃးပဵၼ်ၸဝ်ႈဢမ်ႇတၢတ်ႈၼင်ႇလႆႈဢမ်ႇၸႂ်ႈ။ ၽြႃးပဵၼ်ၸဝ်ႈတၢတ်ႈၼင်ႇလႆႈ လွင်ႈတၢင်းၵူႈၸိူဝ်ႉၵူႈပိူင်ယူႇဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရု လဝ်ႈလၢတ်ႈလႄႈဝႃႈ၊ ပေႃးပဵၼ်ၼႆ ႁဝ်းၶႃႈၸုၼ်ႉပႅတ်ႈၵႃႈမီးတင်းသဵင်ႈတင်းလူင်သေလႄႈ ၸွမ်းလင်ၸဝ်ႈႁဝ်းယဝ်ႉၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၸႂ်ႈယဝ်ႉ၊ ၵဝ်ဝႃႈတီႈသူၸမ်ႉ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၸုၼ်ႉပႅတ်ႈႁိူၼ်းယေး ပီႈၼွင်ႉၸဵမ်ယိင်းၸဵမ်ၸၢႆး ပေႃႈမႄႈလုၵ်ႈလၢင်း ႁႆႈၼႃးတင်းလၢႆ ၵွပ်ႈပိူဝ်ႈၵဝ် ဢိၵ်ႇတင်း ၵွပ်ႈပိူဝ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉၸမ်ႉ၊ ၵေႃႉၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းၼႂ်းၸူဝ်ႈပၢၼ်ၼႆႉပၢၵ်ႇပုၼ်ႈ။ ဢၼ်ဝႃႈႁိူၼ်းယေးပီႈၼွင်ႉ ၸဵမ်ယိင်းၸဵမ်ၸၢႆး ပေႃႈမႄႈလုၵ်ႈလၢင်း ႁႆႈၼႃး ဢိၵ်ႇတင်း တၢင်းဢၼ်ၼိၵ်ႈၸၢၵ်ႈငိၼ်းသႄးလႂ်ဢေႃႈ။ ၼႂ်းၸၢတ်ႈၼႃႈၵေႃႈ တၵ်းလႆႈၶၢမ်ႇဢဝ်ဢသၢၵ်ႈထႃႇဝရႃႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵူၼ်းၼမ်ၼႃႇ ၸိူဝ်းဢၼ်တူၵ်းဢွၼ်တၢင်းၼၼ်ႉ တၵ်းတူၵ်းလိုၼ်းဢေႃႈ။ ၶဝ်ၼမ်ၼႃႇ ၸိူဝ်းဢၼ်တူၵ်းလိုၼ်းၼၼ်ႉ တၵ်းႁွတ်ႈဢွၼ်တၢင်းဢေႃႈ။ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၶဝ်ဢွၼ်ၵၼ်ၸွမ်းတၢင်းၵႂႃႇၸူးဝဵင်းယေႇရုသလႅမ်ႇဢေႃႈ။ ၼႂ်းၶၢဝ်းတၢင်းၼၼ်ႉ ၸဝ်ႈယေႇသု ဢွၼ်ႁူဝ်တပႄးၸဝ်ႈတင်းလၢႆ ၵႂႃႇဢွၼ်တၢင်းလႄႈ ၶဝ်ၵွင်ႉၸႂ်ယုင်ႈၸႂ်ယူႇဢေႃႈ။ ၶဝ်ၸိူဝ်းဢၼ်ၸွမ်းၵႂႃႇၼၼ်ႉ သမ်ႉမီးၸႂ်ၵူဝ်လႄႈ ပႆၸွမ်းၵႂႃႇယူႇဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈသမ်ႉၶိုၼ်းႁွင်ႉဢဝ် တမၢၼ်ႇၸဝ်ႈ 12 ပႃးၼၼ်ႉ ပႆၽႃႇၶၢင်ႈၸွမ်းသေယဝ်ႉ လၢတ်ႈၼႄလွင်ႈတၢင်းဢၼ် တၵ်းလႆႈပဵၼ်မႃးတီႈမၼ်းၸဝ်ႈၼၼ်ႉလႄႈဝႃႈ၊ ထွမ်ႇလူး၊ တေႃႈလဵဝ်ၼႆႉ ႁဝ်းၶိုၼ်ႈၵႂႃႇၵႃႈတီႈဝဵင်းယေႇရုသလႅမ်ႇယူႇယဝ်ႉ။ ၵႃႈတီႈၼၼ်ႈ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ် ဢၢပ်ႈၼႂ်းမိုဝ်းယိၵ်ႈပရေႃးႁဵၵ်ႈလူင်ၶဝ် ဢိၵ်ႇတင်း သမေႃးၵျၢမ်းထမ်ႇမႃႉၶဝ်ဢေႃႈ။ ၶဝ်ၸိူဝ်းၼၼ်ႉ တၵ်းၸီႇယၢင်ႇဢဝ်မၼ်းၸဝ်ႈတၢႆလႄႈ တၵ်းဢၢပ်ႈပၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉဢေႃႈ။ ၵူၼ်းၸိူဝ်းၼၼ်ႉၵေႃႈ တၵ်းႁဵတ်းပႅၵ်ႈႁဵတ်းၶူဝ်တီႈမၼ်းၸဝ်ႈ၊ တၵ်းထူမ်ႇၼမ်ႉလၢႆးသႂ်ႇမၼ်းၸဝ်ႈ၊ တၵ်းပေႃႉယႅၼ်ႉမၼ်းၸဝ်ႈလႄႈ တၵ်းဢဝ်မၼ်းၸဝ်ႈတၢႆဢေႃႈ။ ၵူၺ်းၵႃႈ ၼႂ်းဝၼ်းဢၼ်ထူၼ်ႈထိုင် 3 ဝၼ်းၼၼ်ႉ မၼ်းၸဝ်ႈတၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇ လုၵ်ႈၸၢႆးၸေႇပေႇတေး သုတ်ႉၸူးတီႈမၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ သြႃႇၸဝ်ႈ၊ ႁဝ်းၶႃႈၶႂ်ႈႁႂ်ႈၸဝ်ႈႁဝ်း ႁဵတ်းပၼ်သေမဵဝ်းမဵဝ်း ပုၼ်ႈႁဝ်းၶႃႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ထၢမ်ၶဝ်လႄႈဝႃႈ၊ ၶႂ်ႈႁႂ်ႈၵဝ်ႁဵတ်းဢီႈသင်ပၼ်သူ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ၼႂ်းမိူဝ်ႈဢၼ်ၸဝ်ႈႁဝ်း လႆႈၼင်ႈပလၢင်ႇ ၵႃႈၼႂ်းမိူင်းၸဝ်ႈႁဝ်းၼၼ်ႉၸိုင်၊ ၶႅၼ်းတေႃႈပၼ်ဢၶႂၢင်ႉ ႁႂ်ႈႁဝ်းၶႃႈလႆႈၼင်ႈၽၢႆႇၶႂႃၸဝ်ႈၵေႃႉၼိုင်ႈ ၽၢႆႇသၢႆႉၸဝ်ႈၵေႃႉၼိုင်ႈ ၵႃႈၼႂ်းမုၼ်ၽုင်းၸဝ်ႈႁဝ်းသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈၶဝ်သွင်ၵေႃႉလႄႈဝႃႈ၊ သူဢမ်ႇႁူႉလွင်ႈတၢင်းဢၼ်သူလဝ်ႈယွၼ်းၼၼ်ႉ။ ၸွင်ႇသူႁတ်းၵိၼ်ၵွၵ်း ဢၼ်ၵဝ်တၵ်းလႆႈၵိၼ်ၼၼ်ႉႁိုဝ်း။ ၸွင်ႇသူႁတ်းၶၢမ်ႇဢဝ် မင်ႇၵလႃႇပတိၸမ်ႇ မဵဝ်းဢၼ်ၵဝ်တၵ်းလႆႈၶၢမ်ႇၼၼ်ႉလႆႈႁိုဝ်း။ မိူဝ်ႈဢၼ်ဝႃႈၼင်ႇၼႆၸိုင်၊ ၶဝ်သွင်ၵေႃႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ လႆႈယူႇၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵွၵ်းဢၼ်ၵဝ်ၵိၼ်ၼၼ်ႉ သူတၵ်းလႆႈၵိၼ်လႄႈ မင်ႇၵလႃႇပတိၸမ်ႇ ဢၼ်ၵဝ်ၶၢမ်ႇၼၼ်ႉၵေႃႈ သူတၵ်းလႆႈၶၢမ်ႇဢဝ် ဢမၢၼ်ႇၶၢမ်ႇပဵၼ်ဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉလႂ်တၵ်းလႆႈၼင်ႈၽၢႆႇၶႂႃၵဝ်လႄႈ ၵေႃႉလႂ်တၵ်းလႆႈၼင်ႈၽၢႆႇသၢႆႉၵဝ်ၼၼ်ႉ ၵဝ်ဢမ်ႇပိူင်ႇပၼ်ဢၶႂၢင်ႉၼၼ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈ တၵ်းပၼ်ၵႃႈတီႈၵေႃႉဢၼ်မၼ်းၸဝ်ႈမႄးဝႆႉယဝ်ႉ ပုၼ်ႈႁင်းၽႂ်ႁင်းမၼ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ် တမၢၼ်ႇၸဝ်ႈ 10 ပႃးၼၼ်ႉ လႆႈငိၼ်းၸိုင်၊ ၶဝ်ၶႂ်ႈၸႃႉ ယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇဢေႃႈ။ ပိူဝ်ႈၼႆၸင်ႇ ၸဝ်ႈယေႇသု ႁွင်ႉဢဝ်ၶဝ် မႃးၸူႉတုမ်ၵၼ်တီႈမၼ်းၸဝ်ႈလႄႈ လၢတ်ႈဝႃႈ၊ ၶဝ်ၸိူဝ်းဢၼ်ပဵၼ်ၶုၼ် ၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၼၼ်ႉ ၸၢင်ႈဢုပ်ႉပိူင်ႇဢေႃႈ။ ၶဝ်ၸိူဝ်းဢၼ်ပဵၼ်ၵူၼ်းယႂ်ႇၵူၼ်းလူင်တင်းလၢႆၵေႃႈ မီးဢႃႇၼႃႇဝႃႈၼႆ သူႁူႉယူႇဢေႃႈ။ ၼႂ်းသူၸမ်ႉ ဢမ်ႇလႆႈပဵၼ်ၸိူဝ်ႉၼင်ႇၼၼ်။ ပေႃးၼႂ်းသူသေၵေႃႉၵေႃႉ ၶႂ်ႈပဵၼ်ၵူၼ်းလူင်သူၸိုင်၊ ၵေႃႉၼၼ်ႉ တၵ်းလႆႈပဵၼ်ၵူၼ်းၸႂ်ႉၵူၼ်းသွႆသူဢေႃႈ။ သေၵေႃႉၵေႃႉ ၶႂ်ႈပဵၼ်ၵူၼ်းႁူဝ်သူၸိုင်၊ ၵေႃႉၼၼ်ႉ တၵ်းလႆႈပဵၼ်ၶႃႈသူတင်းလၢႆဢေႃႈ။ လွင်ႈမၼ်းၸမ်ႉ၊ ၸဝ်ႈလုၵ်ႈၵူၼ်း မႃးႁႂ်ႈလႆႈၸႂ်ႉၵိၼ်ပိူၼ်ႈဢမ်ႇၸႂ်ႈ၊ မႃးႁႂ်ႈလႆႈၶၢမ်ႇတၢင်းဢၼ်ပိူၼ်ႈၸႂ်ႉ၊ ဢိၵ်ႇတင်း ႁႂ်ႈလႆႈၸုၼ်ႉဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈလွင်ႈၼင်ႇႁိုဝ်တၵ်းထုတ်ႇဢဝ်ၵူၼ်းၼမ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ ၶဝ်ႁွတ်ႈထိုင် ၵႃႈတီႈဝဵင်းယေႇရိၶူဝ်းသေယဝ်ႉ၊ ၼႂ်းမိူဝ်ႈဢၼ်ၸဝ်ႈယေႇသု ဢိၵ်ႇတင်း တပႄးၸဝ်ႈတင်းလၢႆ ဢိၵ်ႇတင်း မူႇၵူၼ်းၸိူဝ်းၼၼ်ႉ ၶိုၼ်းဢွၵ်ႇဝဵင်းၵႂႃႇယူႇၼၼ်ႉၸိုင်၊ ၵူၼ်းယွၼ်းဢၼ်တႃမွတ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈ ပႃႇတိမႄး လုၵ်ႈၸၢႆးတိမႄးၼၼ်ႉ ၼင်ႈယူႇႁိမ်းတၢင်းဢေႃႈ။ မိူဝ်ႈဢၼ်မၼ်းငိၼ်းဝႃႈ ပဵၼ်ၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႈၼၼ်ႉၸိုင် ႁွင်ႉပၢဝ်ႇလႄႈဝႃႈ၊ ၸဝ်ႈယေႇသု လုၵ်ႈတႃႇဝိတ်ႈတီႈၶႃႈ၊ ဢဵတ်းလူၵဝ်ၶႃႈသေၵမ်း ဝႃႈၼင်ႇၼႆယူႇဢေႃႈ။ မူႇၵူၼ်းတင်းလၢႆ ႁဵတ်းလၢတ်ႈဝႃႈ ႁႂ်ႈၵေႃႉၼၼ်ႉ ယူႇတဵတ်ႇတဵတ်ႇသေၵမ်း ဝႃႈၼႆသေၵေႃႈ မၼ်းယိင်ႈၶႅၼ်းႁွင်ႉပၢဝ်ႇ လူၺ်ႈတၢင်းသဵင်ဢၼ်ယႂ်ႇၼႃႇထႅင်ႈလႄႈဝႃႈ၊ လုၵ်ႈတႃႇဝိတ်ႈတီႈၶႃႈ၊ ဢဵတ်းလူၵဝ်ၶႃႈသေၵမ်း ဝႃႈၼင်ႇၼႆယူႇဢေႃႈ။ ၸဝ်ႈယေႇသုၸင်ႇ ၸုၵ်းၵိုတ်းယူႇသေလႄႈ မီးဢမိင်ႉဝႃႈ၊ ႁွင်ႉမၼ်းမႃးလူး။ ၵႃႈၼင်ႇဢၼ်မၼ်းၸဝ်ႈသင်ႇၼၼ်ႉ ၶဝ်ၵေႃႈ ႁွင်ႉဢဝ်ၵေႃႉၼၼ်ႉလႄႈဝႃႈ၊ ၸူမ်းၸႂ်လႄႈလုၵ်ႉတႃႉ၊ မၼ်းၸဝ်ႈႁွင်ႉမႂ်းယဝ်ႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈ လွၼ်ႈပႅတ်ႈၽႃႈဝႂ်မၼ်းလႄႈ ၽိုတ်ႇလုၵ်ႉၸုၵ်းသေယဝ်ႉ မႃးၸူးတီႈမၼ်းၸဝ်ႈဢေႃႈ။ မၼ်းၸဝ်ႈၵေႃႈ ထၢမ်မၼ်းလႄႈဝႃႈ၊ မႂ်းၶႂ်ႈႁႂ်ႈၵဝ်ႁဵတ်းၵႃႈသင်ပုၼ်ႈမႂ်း ဝႃႈၼင်ႇၼႆလႄႈ ၵူၼ်းတႃမွတ်ႇၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ၊ ႁဵတ်းႁႂ်ႈမၢၵ်ႇတႃၵဝ်ၶႃႈ ႁၼ်လႆႈမႃးသေၵမ်းၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈမၼ်းလႄႈဝႃႈ၊ ၵႂႃႇတႃႉ၊ တၢင်းယုမ်ႇမၢတ်ႈမႂ်း ႁႂ်ႈမႂ်းလႆႈၶျၢမ်းသႃႇယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် မၢၵ်ႇတႃၵေႃႉၼၼ်ႉ ႁၼ်လႆႈမႃးလႄႈ မၼ်းၵႂႃႇၸွမ်းၸဝ်ႈယေႇသု ၵႃႈၼႂ်းသဵၼ်ႈတၢင်းၼၼ်ႉဢေႃႈ။ မႃႇၵု ဢၶၢၼ်းလူင် 11။ မိူဝ်ႈၼၼ်ႉ ၶဝ်ႁွတ်ႈၸမ်ဝဵင်းယေႇရုသလႅမ်ႇ တီႈဝၢၼ်ႈပဵတ်ႉၽၵေး တင်းဝၢၼ်ႈပႄႇထၼီႇ ၵႃႈတီႈပဵမ်ႉလွႆသၢမ်လုမ်ႇသေယဝ်ႉ မၼ်းၸဝ်ႈပွႆႇၸႂ်ႉတပႄးၸဝ်ႈသွင်ၵေႃႉၵႂႃႇလႄႈ သင်ႇလၢတ်ႈဝႃႈ၊ သူၵႂႃႇၵႃႈတီႈဝၢၼ်ႈဢၼ်မီးတေႃႇၼႃႈသူပုၼ်ႉတႃႉ။ မိူဝ်ႈဢၼ်သူၶဝ်ႈဝၢၼ်ႈၵႂႃႇၵမ်းလဵဝ်ၼၼ်ႉ တၵ်းထူပ်းႁၼ်မႃႉလီဢွၼ်ႇတူဝ်ၼိုင်ႈ ဢၼ်ၽူႈလႂ်ဢမ်ႇပႆႇတွၼ်ႉၽိုၵ်းၶီႇသေပွၵ်ႈၼၼ်ႉ မၢတ်ႈဝႆႉဢေႃႈ။ ၵႄႈလႄႈ ၸုင်ဢဝ်မႃးတႃႉ။ ပေႃးပိူၼ်ႈထၢမ်သူလႄႈဝႃႈ၊ ႁဵတ်းသင်လႄႈႁဵတ်းၸိူဝ်ႉၼင်ႇၼၼ် ဝႃႈၼႆၸိုင်၊ ၶိုၼ်းလၢတ်ႈလႄႈဝႃႈ၊ ၸဝ်ႈမီးဢလူဝ်ႇဢေႃႈ ဝႃႈၼႆၵူၺ်းတႃႉ။ ၵေႃႉၼၼ်ႉ တၵ်းပၼ်ဢဝ်မႃးၵမ်းလဵဝ်ဢေႃႈ ဝႃႈၼင်ႇၼႆဢေႃႈ။ ၶဝ်သွင်ၵေႃႉၼၼ်ႉၵႂႃႇလႄႈ ထူပ်းႁၼ်မႃႉလီဢွၼ်ႇတူဝ်ၼိုင်ႈ မီးယူႇၵႃႈႁိမ်းတၢင်း မတ်ႉဝႆႉၵႃႈတီႈၽၵ်းတူၼၼ်ႉသေယဝ်ႉ ၶဝ်ၵႄႈဢဝ်မႃႉလီဢွၼ်ႇၼၼ်ႉဢေႃႈ။ ၵူၼ်းၸိူဝ်းဢၼ်ၸုၵ်းယူႇႁိမ်းၼၼ်ႉၵမ်ႈၽွင်ႈ ထၢမ်လႄႈဝႃႈ၊ ႁဵတ်းသင်လႄႈ ၵႄႈဢဝ်မႃႉလီဢွၼ်ႇၼႆႉ ၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၶိုၼ်းလၢတ်ႈၸိူဝ်ႉၼင်ႇဢၼ် ၸဝ်ႈယေႇသုသင်ႇလၢတ်ႈဝႆႉယဝ်ႉၸင်ႇ ၵူၼ်းၸိူဝ်းၼၼ်ႉၵေႃႈ ပၼ်ဢၶႂၢင်ႉၶဝ်ဢေႃႈ။ ၶဝ်ၸင်ႇၸုင်ဢဝ်မႃႉလီဢွၼ်ႇၼၼ်ႉ မႃးတီႈမၼ်းၸဝ်ႈလႄႈ ဢဝ်သိူဝ်ႈယၢဝ်းၶဝ်သိူဝ်ႇၵႃႈၼိူဝ်လင်မၼ်းယဝ်ႉၸင်ႇ မၼ်းၸဝ်ႈၶိုၼ်ႈၶီႇဢေႃႈ။ ၵူၼ်းၼမ်ၼႃႇ ဢဝ်သိူဝ်ႈယၢဝ်းၶဝ် သိူဝ်ႇပၼ်ပူပၼ်ၵႃႈၼိူဝ်သဵၼ်ႈတၢင်းဢေႃႈ။ ၵမ်ႈၽွင်ႈ ၽၼ်းဢဝ်ၵိင်ႇမႆႉၶႃႈမႆႉႁိမ်းၼွၵ်ႈတၢင်းလႄႈ သိူဝ်ႇပၼ်ပူပၼ်ၵႃႈၼိူဝ်သဵၼ်ႈတၢင်းဢေႃႈ။ ၵူၼ်းဢၼ်ၵႂႃႇပၼ်ႈၼႃႈဢၼ်ၸွမ်းပႃႈလင်ၸိူဝ်းၼၼ်ႉ ဢွၼ်ၵၼ်ႁွင်ႉသႅၼ်ႇလႄႈဝႃႈ၊ ႁူဝ်းသၼ်ႇၼႃႉ၊ ႁႂ်ႈၸဝ်ႈဢၼ်ပႃးတင်းၸိုဝ်ႈသဵင်ထႃႇဝရႃႉၽြႃးမႃးၼႆႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈမိူင်းပေႃႈႁဝ်းတႃႇဝိတ်ႈ ဢၼ်တႄႇပဵၼ်မႃးယူႇၼႆႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈပဵၼ်ႁူဝ်းသၼ်ႇၼႃႉ ၵႃႈၼိူဝ်ၸိၵ်းၸွမ်ၵၢင်ႁၢဝ်ပုၼ်ႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶဝ်ႈဝဵင်းယေႇရုသလႅမ်ႇလႄႈ ၵႂႃႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈသေယဝ်ႉ လူတူၺ်းၵူႈၸိူဝ်ႉၵူႈပိူင်ယဝ်ႉၸင်ႇ ပိူဝ်ႈဢၼ်ၵၢင်ဝၼ်းတူၵ်းယဝ်ႉလႄႈ မၼ်းၸဝ်ႈဢွၵ်ႇၵႂႃႇ ၵႃႈတီႈဝၢၼ်ႈပႄႇထၼီႇ လူၺ်ႈၵၼ်တင်းတပႄးၸဝ်ႈ 12 ၵေႃႉဢေႃႈ။ ဝၼ်းမိူဝ်ႈၽုၵ်ႈ မိူဝ်ႈဢၼ်ၶဝ်ၶိုၼ်းပွၵ်ႈဝၢၼ်ႈပႄႇထၼီႇမႃးယူႇၼၼ်ႉ မၼ်းၸဝ်ႈတွင်ႉမႆႈဢေႃႈ။ မၼ်းၸဝ်ႈမုင်ႈႁၼ် တူၼ်ႈမၢၵ်ႇလိူဝ်ႇတီႈဢၼ်ၵႆၼၼ်ႉတူၼ်ႈၼိုင်ႈ ဢၼ်မႂ်မၼ်းသတ်ႉတဵမ်ဝႆႉယူႇၼၼ်ႉသေယဝ်ႉ ၸၢင်ႈၶႄးတၵ်းမီးမၢၵ်ႇမၼ်းသေႁူၺ်ႇလႄႈ ၵႂႃႇၸူးၵႃႈတီႈတူၼ်ႈၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၶိင်ႇဢၼ်မၢၵ်ႇမၼ်းဢမ်ႇပႆႇထိုင်လႄႈ လႆႈထူပ်းႁၼ်မႂ်မၼ်းၵူၺ်းၵူၺ်းသေယဝ်ႉ လၢတ်ႈတီႈတူၼ်ႈၼၼ်ႉလႄႈဝႃႈ၊ တႄႇဢဝ်မိူဝ်ႈလဵဝ်ၼႆႉၵႂႃႇတႃႇသေႇဢမ်ႇထၢတ်ႇ ယႃႇပေႁႂ်ႈၽူႈလႂ်သေၵေႃႉသေၵူၼ်း လႆႈၵိၼ်မၢၵ်ႇမႂ်း ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ငိၼ်းဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ၵႃႈတီႈဝဵင်းယေႇရုသလႅမ်ႇၸိုင်၊ မၼ်းၸဝ်ႈၶဝ်ႈၵႂႃႇ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈသေယဝ်ႉ၊ လိုပ်ႈႁေႃႈၵူၼ်းၸိူဝ်းဢၼ်ႁဵတ်းၵၢၼ်သိုဝ်ႉၵၢၼ်ၶၢႆ ၵႃႈတီႈၼၼ်ႈဢွၵ်ႇပႅတ်ႈ၊ ဢီးလူမ်ႉၽိူၼ်ၶဝ်ၸိူဝ်းဢၼ်လႅၵ်ႈငိုၼ်း ဢိၵ်ႇတင်း တၢင်ႇၶဝ်ၸိူဝ်းဢၼ်ၶၢႆၼူၵ်ႉတူႈၸိူဝ်းၼၼ်ႉပႅတ်ႈသေလႄႈ၊ ဢမ်ႇပၼ်ဢၶႂၢင်ႉတီႈၽူႈလႂ် သေၵေႃႉသေၵူၼ်း တေႃႉဢဝ်သေၸိူဝ်ႉသေပိူင် ပၢႆၽႃႇလတ်းၵႂႃႇ ၵႃႈၼႂ်းပၢင်ဝၢင်းၵျွင်းပိၵ်ႈမၢၼ်ႇၸဝ်ႈ။ မိူဝ်ႈၼၼ်ႉ မၼ်းၸဝ်ႈသင်ႇသွၼ်သုင်းမႃႉလႄႈဝႃႈ၊ ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ႁိူၼ်းၵဝ်ၼႆႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈ ႁိူၼ်းတီႈဢၼ်ၵူၼ်းၵူႈၸိူဝ်ႉၵူႈမဵဝ်းသူးတွင်းဢေႃႈ ဝႃႈၼႆသေၵေႃႈ၊ သူႁဵတ်းႁႂ်ႈမၼ်းပဵၼ်ထမ်ႈၸူၼ်ယဝ်ႉလူင်ပေႇ ဝႃႈၼင်ႇၼႆဢေႃႈ။ ယိၵ်ႈပရေႃးႁဵၵ်ႈလူင်ၶဝ် တင်းသြႃႇမေႃၵျၢမ်းထမ်ႇမႃႉလႂ် လႆႈငိၼ်းလႄႈ ၸၢမ်ႇႁႃႁႂ်ႈလႆႈဢဝ်မၼ်းၸဝ်ႈတၢႆဢေႃႈ။ ၶဝ်ဢမ်ႇႁတ်းႁဵတ်းတီႈမၼ်းၸဝ်ႈ၊ ၵွပ်ႈပိူဝ်ႈၵူၼ်းတင်းလၢႆ ဢွၼ်ၵၼ်ဢၢမ်းဢေႃးလူၺ်ႈလွင်ႈတြႃးဢၼ်မၼ်းၸဝ်ႈ သင်ႇသွၼ်သုင်းမႃႉပၼ်ယူႇၼၼ်ႉဢေႃႈ။ မိူဝ်ႈဢၼ်ၵၢင်ဝၼ်းတူၵ်းယဝ်ႉၸိုင်၊ ၶဝ်ဢွၵ်ႇဝဵင်းၵႂႃႇဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၶိင်ႇၵၢင်ၼႂ်ယၢမ်းမိူဝ်ႈဢၼ် ၶဝ်ၸွမ်းတၢင်းၵႂႃႇယူႇၼၼ်ႉ၊ ၶဝ်ႁၼ်တူၼ်ႈမၢၵ်ႇလိူဝ်ႇတူၼ်ႈၼၼ်ႉ ႁႅင်ႈတၢႆၵႂႃႇ ထိုင်ၸဵမ်ႁၢၵ်ႈမၼ်းၼၼ်ႉဢေႃႈ။ ပေႇတရု ၶုၵ်းၸႂ်လၢႆႈ လွင်ႈဢၼ်ပဵၼ်မႃးၼၼ်ႉလႄႈ လဝ်ႈလၢတ်ႈဝႃႈ၊ တူၺ်းၶႃႈလူးၸဝ်ႈ၊ တူၼ်ႈမၢၵ်ႇလိူဝ်ႇဢၼ်ၸဝ်ႈႁဝ်းၵိၼ်ႇဝႃႈၼၼ်ႉ ႁႅင်ႈတၢႆၵႂႃႇၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ သူမီးတၢင်းဢၼ်ယုမ်ႇမၢတ်ႈၼႂ်းၽြႃးပဵၼ်ၸဝ်ႈတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ။ ၵေႃႉဢၼ်ၵၢင်းလွတ်ႈတၢင်းၸႂ်ယုမ်ႇမၢတ်ႈၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈသေလႄႈ မီးတၢင်းယုမ်ႇမၢတ်ႈလွင်ႈဢၼ် တၵ်းပဵၼ်ၸွမ်းၼင်ႇဢၼ် မၼ်းယွၼ်းၼၼ်ႉလႄႈ လၢတ်ႈတီႈလွႆလႄႈဝႃႈ၊ ၶႂ်ႈတီႈမႂ်းၵႂႃႇတူၵ်းၵႃႈၼႂ်းၼမ်ႉပၢင်ႇလၢႆႇတႃႉ ဝႃႈၼႆၸိုင်၊ တၵ်းပဵၼ်ၸွမ်းဢမၢၼ်ႇၶၢမ်ႇပဵၼ်ဢေႃႈ။ ပိူဝ်ႈၼႆလႄႈ ၵဝ်ဝႃႈၸမ်ႉ၊ ၵႃႈၼင်ႇဢၼ်သူလဝ်ႈယွၼ်းၵႃႈမီးတင်းသဵင်ႈၼၼ်ႉ ပေႃးယုမ်ႇမၢတ်ႈလႄႈ ဝႃႈတၵ်းလႆႈဢေႃႈ ဝႃႈၼႆၸိုင်၊ သူတၵ်းလႆႈဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်သူၸုၵ်းသူးတွင်းယူႇၼၼ်ႉၸိုင်၊ ပေႃးသူမီးတီႈဢၼ်တၵ်းတၢင်ႇဢပျတ်ႈပိူၼ်ႈၸိုင်၊ ပွႆႇလွတ်ႈဢပျတ်ႈၶဝ်သေလႄႈ သူးတွင်းတႃႉ။ ပေႃးသူပွႆႇလွတ်ႈဢပျတ်ႈၸိုင်၊ ပေႃႈၸဝ်ႈသူဢၼ်မီးၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ တၵ်းပွႆႇလွတ်ႈဢပျတ်ႈသူဢေႃႈ။ ပေႃးသူဢမ်ႇပွႆႇလွတ်ႈဢပျတ်ႈပိူၼ်ႈၸိုင်၊ ပေႃႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ တၵ်းဢမ်ႇပွႆႇလွတ်ႈဢပျတ်ႈသူဢေႃႈ ဝႃႈၼင်ႇၼႆဢေႃႈ။ ၶဝ်သမ်ႉ ၶိုၼ်းႁွတ်ႈထိုင်ၵႃႈတီႈဝဵင်းယေႇရုသလႅမ်ႇထႅင်ႈယဝ်ႉၸင်ႇ၊ မိူဝ်ႈဢၼ်ၸဝ်ႈယေႇသု ပႆၵႂႃႇပႆမႃးယူႇ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ၊ ယိၵ်ႈပရေႃးႁဵၵ်ႈလူင်ၶဝ် တင်းၵူၼ်းမေႃၵျၢမ်းထမ်ႇမႃႉၵမ်ႈၽွင်ႈ ဢိၵ်ႇတင်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်တင်းလၢႆ မႃးၸူးမၼ်းၸဝ်ႈလႄႈ လၢတ်ႈဝႃႈ၊ မႂ်းလႆႈဢၶႂၢင်ႉဢႃႇၼႃႇတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉ။ ၽူႈလႂ်ပၼ်ဢၶႂၢင်ႉႁႂ်ႈလႆႈႁဵတ်းၸိူဝ်ႉၼင်ႇၼႆ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵဝ်တၵ်းထၢမ်သူၵႂၢမ်းၶေႃႈၼိုင်ႈဢေႃႈ။ ပေႃးသူတွပ်ႇၵႂၢမ်းၵဝ်ၸိုင်၊ ၵဝ်တၵ်းလၢတ်ႈလွင်ႈဢၼ် ၵဝ်လႆႈဢၶႂၢင်ႉဢႃႇၼႃႇတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉတီႈသူဢေႃႈ။ သြႃႇယေႃးႁၢၼ်ႇ လႆႈဢၶႂၢင်ႉဢၼ်ပၼ်မင်ႇၵလႃႇပတိၸမ်ႇၼၼ်ႉ ၵႃႈတီႈလႂ်မႃး။ လႆႈဢၶႂၢင်ႉတီႈၽြႃးပဵၼ်ၸဝ်ႈမႃးႁိုဝ်း၊ လႆႈတီႈၵူၼ်းႁိုဝ်း၊ တွပ်ႇၵဝ်လူး ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ တိူင်ႇပၢင်ႇလၢတ်ႈၸႃၵၼ်လႄႈဝႃႈ၊ ႁဝ်းတေလႆႈၶိုၼ်းတွပ်ႇဝႃႈၸိူဝ်ႉၼင်ႇႁိုဝ်။ ပေႃးႁဝ်းဝႃႈ လႆႈဢၶႂၢင်ႉတီႈၽြႃးပဵၼ်ၸဝ်ႈမႃး ဝႃႈၼႆၸိုင်၊ မၼ်းတေၶိုၼ်းဝႃႈ၊ ပေႃးၼႆၸိုင် ႁဵတ်းသင်လႄႈ သူဢမ်ႇယုမ်ႇမၢတ်ႈ ဝႃႈၼႆယဝ်ႉ။ ပေႃးႁဝ်းဝႃႈ လႆႈဢၶႂၢင်ႉတီႈၵူၼ်းမႃး ဝႃႈၼႆ ႁဝ်းတၵ်းဝႃႈလႆႈႁိုဝ်။ ၶဝ်ဝႃႈၼင်ႇၼႆ ၵွပ်ႈပိူဝ်ႈၵူဝ်ၵူၼ်းတင်းသဵင်ႈတင်းလူင် ဢၼ်ယုမ်ႇမၢတ်ႈဝႃႈ သြႃႇယူဝ်းႁၢၼ်ႇ ပဵၼ်ပရေႃးၽႅတ်ႈဢေႃႈ။ ပိူဝ်ႈၼႆလႄႈ ၶဝ်ၶိုၼ်းလၢတ်ႈတီႈမၼ်းၸဝ်ႈလႄႈဝႃႈ၊ ႁဝ်းဢမ်ႇႁူႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ၵဝ်ၵေႃႈဢမ်ႇလၢတ်ႈပၼ်တီႈသူ လွင်ႈတၢင်းဢၼ်ၵဝ်လႆႈဢၶႂၢင်ႉတၼ်းၶူဝ်းတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉၼၼ်ႉ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 12။ မိူဝ်ႈၼၼ်ႉ ၸဝ်ႈယေႇသု လၢတ်ႈၵႂၢမ်းဢုပမႃႇ တီႈၶဝ်လႄႈဝႃႈ၊ မီးၵူၼ်းၵေႃႉၼိုင်ႈ ၽုၵ်ႇသူၼ်မၢၵ်ႇၸပိတ်ႈလႄႈ လွမ်ႉႁူဝ်ႉဝႆႉ၊ ၶုတ်းလုၵ်းဢၼ်ယဵပ်ႇမၢၵ်ႇၸပိတ်ႈဝႆႉ၊ တႄႇတင်ႈထဵင်လၢင်းဝႆႉယဝ်ႉၸင်ႇ ပၼ်ပိူၼ်ႈၶၢတ်ႈႁဵတ်းသူၼ်ၼၼ်ႉသေယဝ်ႉ ၵႂႃႇတၢင်ႇဝၢၼ်ႈတၢင်ႇမိူင်းသေဢေႃႈ။ မိူဝ်ႈဢၼ်ၶိင်ႇမၢၵ်ႇၸပိတ်ႈသုၵ်းယဝ်ႉၼၼ်ႉၸိုင်၊ မၼ်းပွႆႇၸႂ်ႉၵူၼ်းဢွၼ်ႇမၼ်း ၵႂႃႇၵႃႈတီႈၵူၼ်းႁဵတ်းသူၼ်ၸိူဝ်းၼၼ်ႉ ႁႂ်ႈလႆႈၵဵပ်းဢဝ်ၵႃႈၶၢတ်ႈသူၼ်မၢၵ်ႇၸပိတ်ႈၼၼ်ႉဢေႃႈ။ ၶဝ်ၼၼ်ႉ တီႉဢဝ်ၵူၼ်းဢွၼ်ႇၼၼ်ႉလႄႈ ပေႃႉယႅၼ်ႉယဝ်ႉၸင်ႇ ပွႆႇပႅတ်ႈတိၼ်လႆမိုဝ်းပဝ်ႇၵႂႃႇဢေႃႈ။ လိုၼ်းၼၼ်ႉ မၼ်းသမ်ႉပွႆႇၸႂ်ႉၵူၼ်းဢွၼ်ႇမၼ်းတၢင်ႇၵေႃႉၵႂႃႇထႅင်ႈသေယဝ်ႉ၊ ၵူၼ်းႁဵတ်းသူၼ်ၸိူဝ်းၼၼ်ႉ ပေႃႉယႅၼ်ႉႁူဝ်မၼ်းလႄႈ ယႃႉသရေႇမၼ်းသေ ပွႆႇပႅတ်ႈၵႂႃႇဢေႃႈ။ ၸဝ်ႈသူၼ်ၼၼ်ႉ သမ်ႉပွႆႇၸႂ်ႉၵူၼ်းဢွၼ်ႇမၼ်းတၢင်ႇၵေႃႉၵႂႃႇထႅင်ႈလႄႈ ၶဝ်ဢဝ်မၼ်းတၢႆဢေႃႈ။ တီႈၵူၼ်းဢွၼ်ႇတၢင်ႇၵေႃႉတၢင်ႇၵူၼ်းၼမ်ၼႃႇၵေႃႈ ၶဝ်ပေႃႉယႅၼ်ႉၵမ်ႈၽွင်ႈလႄႈ ဢဝ်တၢႆၵမ်ႈၽွင်ႈဢေႃႈ။ ဢၼ်တေပွႆႇၸႂ်ႉၵႂႃႇထႅင်ႈၼၼ်ႉ ၵိုတ်းၸၢၼ်ႇဝႆႉလုၵ်ႈၸၢႆးလဵဝ် ဢၼ်ႁၵ်ႉၼႃႇၼၼ်ႉၵူၺ်းယဝ်ႉလႄႈ မၼ်းပွႆႇၸႂ်ႉလုၵ်ႈၸၢႆးတူဝ်ၸဝ်ႈၵဝ်ႇ ၵႂႃႇပွၵ်ႈလိုၼ်းလင်သုတ်းလႄႈဝႃႈ၊ ၶဝ်တၵ်းၵူဝ်ယမ်လုၵ်ႈၸၢႆးၵဝ်ဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၵူၼ်းႁဵတ်းသူၼ်ၸိူဝ်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ တိုင်ႇပၢင်ႇၵၼ်လႄႈဝႃႈ၊ ၵေႃႉၼႆႉ ပဵၼ်ၵေႃႉဢၼ်လႆႈႁပ်ႉဢမူၺ်ႇဢေႃႈ။ မႃးလႄႈ ႁဝ်းဢဝ်မၼ်းတၢႆတႃႉ၊ ႁဝ်းတၵ်းလႆႈဢမူၺ်ႇမၼ်းဢေႃႈ ဝႃႈၼင်ႇၼႆသေလႄႈ တီႉဢဝ်မၼ်းသေယဝ်ႉ ဢဝ်တၢႆလႄႈ ထိမ်ႈဢွၵ်ႇၼွၵ်ႈသူၼ်သေဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၸဝ်ႈသူၼ်မၢၵ်ႇၸပိတ်ႈၼၼ်ႉ တၵ်းႁဵတ်းၸိူဝ်ႉၼင်ႇႁိုဝ်။ မၼ်းတၵ်းမႃး ယႃႉၽဵဝ်ႈပႅတ်ႈၶဝ်ၸိူဝ်းၼၼ်ႉသေယဝ်ႉ တၵ်းဢဝ်သူၼ်ၼၼ်ႉ ၶၢတ်ႈပၼ်တီႈပိူၼ်ႈတၢင်ႇၵေႃႉဢေႃႈ။ သူယၢမ်ႈလႆႈၽတ်းဢၢၼ်ႇ ၼႂ်းၵျၢမ်းလိၵ်ႈဢၼ်ဝႃႈ၊ မၢၵ်ႇႁိၼ်ဢၼ်ၵူၼ်းႁဵတ်းႁိူၼ်း တိုၵ်ႉပႄႇပႅတ်ႈဝႆႉ ဢမ်ႇမီးဢၵျူဝ်းၵႃႈသင်ၼၼ်ႉ ၵမ်းလိုၼ်းၸိုင် တၵ်းပဵၼ်မၢၵ်ႇႁိၼ်ႁူဝ်ၸဵင်ႇတိုၵ်းမႃးဢေႃႈ။ လွင်ႈတၢင်းၼႆႉ ပဵၼ်ဢၼ်ထႃႇဝရႃႉၽြႃးႁဵတ်းဝႆႉလႄႈ ပဵၼ်ဢၼ်လီဢၢမ်းသိုဝ်ႈၼႃႈတႂ်ႈတႃႁဝ်းဢေႃႈ ဝႃႈၼင်ႇၼႆၼၼ်ႉႁိုဝ်း။ ဝႃႈၼင်ႇၼႆဢေႃႈ။ ၵူၼ်းၵႄႇၵူၼ်းႁူဝ်ၸူးၶဝ်ၸိူဝ်းၼၼ်ႉ ႁူႉလွင်ႈဢၼ်မၼ်းၸဝ်ႈႁေႃး ၵႂၢမ်းဢုပမႃႇၼႆႉ ၶတ်းၵၼ်တင်းၶဝ်ၼၼ်ႉသေလႄႈ ၸမ်ႁႃႁႂ်ႈလႆႈတီႉဢဝ်မၼ်းၸဝ်ႈဢေႃႈ။ ၼႂ်းဝႃႈၼၼ်ႉသေၵေႃႈ ပိူဝ်ႈဢၼ်ၶဝ်ၵူဝ်ၵူၼ်းဢၼ်ၸုဢၼ်တုမ်တင်းလၢႆလႄႈ ဢွၵ်ႇသေၵႃႈတီႈမၼ်းၸဝ်ႈၵႂႃႇသေဢေႃႈ။ မိူဝ်ႈၼၼ်ႉ ၶဝ်ပွႆႇၸႂ်ႉၵူၼ်းၵိူင်းၽႃႇရိသႄးၶဝ် ဢိၵ်ႇတင်း တပႄးတပၢၼ်းၸဝ်ႈၾႃႉႁေႇရုတ်ႈၵမ်ႈၽွင်ႈ ၵႂႃႇႁႂ်ႈလႆႈဢဝ်တင်းၵႂၢမ်းထၢမ်သေၸိူဝ်ႉသေပိူင်လႄႈ ၵၢင်ဢဝ်ၵႂၢမ်းၸဝ်ႈယေႇသုဢေႃႈ။ ၶဝ်ၸိူဝ်းၼၼ်ႉမႃးလႄႈ လဝ်ႈထၢမ်ဝႃႈ၊ သြႃႇၸဝ်ႈ၊ ႁဝ်းၶႃႈႁူႉလွင်ႈဢၼ်ၸဝ်ႈႁဝ်း မီးသဵတ်ႈၸႃႇယူႇ ဢမ်ႇၵူဝ်ၽူႈလႂ်၊ ဢမ်ႇထွၵ်ႈလူၺ်ႈၼႃႈၵူၼ်းလႄႈ ၼႄပျႃးတြႃးၽြႃးပဵၼ်ၸဝ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈယူႇၼၼ်ႉၶႃႈဢေႃႈ။ ၸွင်ႇတၢင်းဢၼ်ထၢမ်းၶွၼ်ႇတီႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႇသႃႇၼႆႉ မႅၼ်ႈၸွမ်းၼႄးဢုပတေႇတြႃးႁဝ်းၶႃႈယူႇႁိုဝ်း၊ ထုၵ်ႇလီထၢမ်းၶွၼ်ႇၶႃႈႁိုဝ်း၊ ဢမ်ႇထုၵ်ႇၶႃႈႁိုဝ်း၊ တၵ်းလႆႈထၢမ်းၶႃႈႁိုဝ်း။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈႁူႉႁၼ် တၢင်းၸမ်ႇပွင်ပရိယႄႇၶဝ်ၼၼ်ႉလႄႈ ၶိုၼ်းလၢတ်ႈဝႃႈ၊ ႁဵတ်းသင်လႄႈ သူၸမ်ႇဢၢင်ႈၵၢင်ဢဝ်ၵႂၢမ်းၵဝ်ၸိူဝ်ႉၼင်ႇႁိုဝ်။ ပၼ်ၶႅပ်းငိုၼ်းၶႅပ်းၼိုင်ႈ ႁႂ်ႈၵဝ်လႆႈတူၺ်းလူး ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ဢဝ်ငိုၼ်းတေႇၼႃႇရီႇ ၶႅပ်းၼိုင်ႈပၼ်ဢေႃႈ။ မၼ်းၸဝ်ႈထၢမ်ၶဝ်လႄႈဝႃႈ၊ ပုင်ႇႁၢင်ႈၼႆႉ ပဵၼ်ပုင်ႇႁၢင်ႈၽူႈလႂ်။ တႅမ်ႈဝႆႉၸိုဝ်ႈၽူႈလႂ် ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ပဵၼ်ပုင်ႇႁၢင်ႈလႄႈ ပဵၼ်ၸိုဝ်ႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၵေႇသႃႇၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ၸႂ်ႈယဝ်ႉ၊ ပေႃးပဵၼ်ၼႆ ဢဝ်ၶွင်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၵေႇသႃႇ ပၼ်ၶိုၼ်းတီႈၶုၼ်ႁေႃၶမ်းၵေႇသႃႇတႃႉ။ ဢဝ်ၶွင်ၽြႃးပဵၼ်ၸဝ်ႈ ပၼ်ၶိုၼ်းတီႈၽြႃးပဵၼ်ၸဝ်ႈတႃႉ ဝႃႈၼင်ႇၼႆဢေႃႈ။ ၶဝ်ဢွၼ်ၵၼ်ဢၢမ်းမၼ်းၸဝ်ႈၼႃႇလူင်လၢင်ဢေႃႈ။ မိူဝ်ႈၼၼ်ႉ ၵူၼ်းၸတ်ႉတုၵႄး ၵိူင်းဢၼ်ဢမ်ႇယုမ်ႇ တၢင်းဢၼ်လုၵ်ႉၶိုၼ်းလိပ်းၼၼ်ႉၸိူဝ်းၼၼ်ႉ မႃးၸူးတီႈၸဝ်ႈယေႇသုသေလႄႈ လဝ်ႈထၢမ်လႄႈဝႃႈ၊ သြႃႇၸဝ်ႈတီႈၶႃႈ၊ မူဝ်းသေႇပိင်းၺၢပ်ႈဝႆႉတီႈႁဝ်းၶႃႈလႄႈဝႃႈ၊ ပေႃးၵူၼ်းၸၢႆးမီးမေးလႄႈ သမ်ႉဢမ်ႇမီးလုၵ်ႈလႄႈ တၢႆၵႂႃႇ၊ မေးမၼ်းၵိုတ်းဝႆႉၸိုင် ၵေႃႉဢၼ်ပဵၼ်ၼွင်ႉၸၢႆးၼၼ်ႉ တၵ်းလႆႈသိုပ်ႇဢဝ် ပီႈပႂ်ႉမၼ်းၼၼ်ႉသေလႄႈ ႁႂ်ႈၸိူဝ်ႉၶိူဝ်းပီႈဢၢႆႈမၼ်း သိုပ်ႇၵႂႃႇဢမ်ႇႁႂ်ႈၶၢတ်ႇ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၼၼ်ႉ မီးၶဝ်ပီႈၼွင်ႉၸဵတ်းၵေႃႉၶႃႈဢေႃႈ။ ပီႈဢၢႆႈလူင်ၶဝ် ဢဝ်မေးသေၵေႃႈ ယင်းဢမ်ႇမီးလုၵ်ႈမီးလၢင်းလႄႈ တၢႆၵႂႃႇၶႃႈဢေႃႈ။ ၼွင်ႉၸၢႆးၵေႃႉတမ်းမၼ်း သိုပ်ႇဢဝ်မေးမၼ်းၼၼ်ႉလႄႈ ယင်းဢမ်ႇမီးလုၵ်ႈမီးလၢင်း တၢႆၵႂႃႇၼင်ႇၵဝ်ႇၶႃႈဢေႃႈ။ ႁဵတ်းၼင်ႇၼၼ် ၸႃႉၸဵမ်ၼွင်ႉၸၢႆးၵေႃႉထူၼ်ႈသၢမ် သိုပ်ႇၵႂႃႇ ၵေႃႉၼိုင်ႈယဝ်ႉၵေႃႉၼိုင်ႈ တင်းၸဵတ်းၵေႃႉပီႈၼွင်ႉ ဢဝ်မႄႈယိင်းၼၼ်ႉလႄႈ ယင်းဢမ်ႇမီးလုၵ်ႈမီးလၢင်းသေလႄႈ တၢႆၵႂႃႇၵူႈၵေႃႉၶႃႈယဝ်ႉ။ လိုၼ်းၼၼ်ႉ မႄႈယိင်းၼၼ်ႉၵေႃႈ တၢႆၵႂႃႇၶႃႈဢေႃႈ။ ပိူဝ်ႈၼႆလႄႈ ၼႂ်းဝၼ်းဢၼ်လုၵ်ႉၶိုၼ်းလိပ်းၼၼ်ႉ မိူဝ်ႈဢၼ်ၶဝ်ၸိူဝ်းဢၼ်တၢႆၵႂႃႇယဝ်ႉ ၵူႈၵေႃႉၵူႈၵူၼ်း လုၵ်ႉၶိုၼ်းလိပ်းမႃးၸိုင် မႄႈယိင်းၼၼ်ႉ တၵ်းလႆႈပဵၼ်မေးၵေႃႉလႂ်ၶႃႈ။ ၶဝ်တင်းၸဵတ်းၵေႃႉပီႈၼွင်ႉ လႆႈဢဝ်မႄႈယိင်းၼၼ်ႉ ၼင်ႇၵၼ်ယဝ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈၶဝ်လႄႈဝႃႈ၊ သူၽိတ်းယဝ်ႉ၊ ၵွပ်ႈလွင်ႈၸိူင်ႉၼင်ႇႁိုဝ်လႄႈဝႃႈၸမ်ႉ၊ သူဢမ်ႇႁူႉၵျၢမ်းလိၵ်ႈၽြႃးပဵၼ်ၸဝ်ႈ ဢိၵ်ႇတင်းတၼ်းၶူဝ်းၽြႃးပဵၼ်ၸဝ်ႈလူင်ပေႇ။ ၼႂ်းမိူဝ်ႈဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉၸိုင် ၶဝ်တၵ်းပဵၼ်ၸိူဝ်ႉၼင်ႇ တမၢၼ်ႇၵၢင်ႁၢဝ်လႄႈ ဢမ်ႇမီးတၢင်းဢၼ်ဢဝ်ၽူဝ်ဢဝ်မေး။ သူဢမ်ႇယၢမ်ႈလႆႈၽတ်းဢၢၼ်ႇ ၼႂ်းၵျၢမ်းမူဝ်းသေႇ တွၼ်ႈဢၼ်လၢတ်ႈလူၺ်ႈယုမ်းၽႆးမႆႈ ဢၼ်ၽြႃးပဵၼ်ၸဝ်ႈမီးဢမိင်ႉတီႈမၼ်းလႄႈဝႃႈ၊ ၵဝ်ပဵၼ်ၽြႃးဢႃႇပြႃႇႁၢမ်ႇ၊ ၽြႃးဢိၸၢၵ်ႈ၊ ၽြႃးယႃႇၵုပ်ႈဢေႃႈ ဝႃႈၼင်ႇၼႆၼၼ်ႉႁိုဝ်။ ၽြႃးပဵၼ်ၸဝ်ႈ ပဵၼ်ၽြႃးၶဝ်ၸိူဝ်းဢၼ်တၢႆယဝ်ႉဢမ်ႇၸႂ်ႈ၊ ပဵၼ်ၽြႃးၶဝ်ၸိူဝ်းဢၼ်ဢသၢၵ်ႈလိပ်းယူႇဢေႃႈ။ ပိူဝ်ႈၼႆလႄႈ သူၽိတ်းၼႃႇလူင်လၢင်ဢေႃႈ ဝႃႈၼင်ႇၼႆဢေႃႈ။ သြႃႇမေႃၵျၢမ်းထမ်ႇမၵေႃႉၼိုင်ႈ လႆႈငိၼ်းၶဝ်လၢတ်ႈၸႃထဵင်ၵၼ်ၼၼ်ႉလႄႈ ႁူႉႁၼ်လွင်ႈဢၼ်ၸဝ်ႈယေႇသု ၶိုၼ်းတွပ်ႇၵူၼ်းၵိူင်းသတ်ႉတုၵႄးၶဝ် တီႈမႅၼ်ႈမၼ်းၼၼ်ႉသေလႄႈ သုတ်ႉၸူးတီႈမၼ်းၸဝ်ႈသေလႄႈ လဝ်ႈထၢမ်ဝႃႈ၊ ၼႂ်းပိင်းၺၢပ်ႈတြႃး တင်းသဵင်ႈတင်းလူင်ၼႆႉ ပိင်းၺၢပ်ႈတြႃးဢၼ်လႂ် ယဵင်ႈၶႅၼ်းမျၢတ်ႈၼႃႇသေပိူၼ်ႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၼႂ်းပိင်းၺၢပ်ႈတြႃးတင်းလၢႆ ပိင်းၺၢပ်ႈဢၼ်ယႂ်ႇမျၢတ်ႈၼႃႇသေပိူၼ်ႈၸမ်ႉ၊ ဢူဝ်း မဵဝ်းဢိသရေးဢိူၺ်း၊ ထွမ်ႇတႃႉ။ ထႃႇဝရႃႉၽြႃးပဵၼ်ၸဝ်ႈႁဝ်း ပဵၼ်ထႃႇဝရႃႉၽြႃးသူႇလဵဝ်ၵူၺ်းဢေႃႈ။ ၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃးၸိုင် မႂ်းတၵ်းလႆႈပႃးတင်းႁူဝ်ၸႂ်မႂ်းသဵင်ႈသဵင်ႈ၊ တင်းၸႂ်ဝိၺိၺ်ႇမႂ်းသဵင်ႈသဵင်ႈ၊ တင်းဢဵၼ်ႁႅင်းမႂ်းသဵင်ႈသဵင်ႈ၊ တင်းၵတ်ႉၶၼ်မႂ်း ဢိၵ်ႇတင်း ၺၢၼ်ႇမႂ်းတင်းသဵင်ႈတင်းလူင်သေလႄႈ ႁၵ်ႉဢေႃႈ ဝႃႈၼင်ႇၼႆ ပဵၼ်ပိင်းၺၢပ်ႈၶေႃႈတီႈၼိုင်ႈဢေႃႈ။ လိူဝ်သေၼၼ်ႉ ပိင်းၺၢပ်ႈၶေႃႈတီႈသွင်ၸမ်ႉ၊ ၵူၼ်းဢၼ်ၸပ်းသႅင်ႇၵၼ်တင်းမႂ်းၼၼ်ႉၸိုင် မႂ်းတၵ်းလႆႈႁၵ်ႉမိူၼ်ၸိူဝ်ႉၼင်ႇႁၵ်ႉတူဝ်ၸဝ်ႈၵဝ်ႇဢေႃႈ ဝႃႈၼင်ႇၼႆမီးဝႆႉယဝ်ႉ။ ပိင်းၺၢပ်ႈဢၼ်ယႂ်ႇမျၢတ်ႈၼႃႇသေ ပိင်းၺၢပ်ႈသွင်ပိူင်ၼႆႉ ဢမ်ႇမီးယဝ်ႉ ဝႃႈၼင်ႇၼႆဢေႃႈ။ သြႃႇမေႃၵျၢမ်းထမ်ႇမၼၼ်ႉၵေႃႈ လၢတ်ႈလႄႈဝႃႈ၊ ၸႂ်ႈတႄႉၶႃႈယဝ်ႉ သြႃႇၸဝ်ႈ။ ၸဝ်ႈႁဝ်းဝႃႈ ၽြႃးပဵၼ်ၸဝ်ႈပဵၼ်သူႇလဵဝ်ၽြႃးဢေႃႈ။ လိူဝ်သေမၼ်းၸဝ်ႈၼၼ်ႉ ၽြႃးတၢင်ႇသူႇတၢင်ႇပႃးဢမ်ႇမီး ၸႂ်ႈတႄႉၶႃႈဢေႃႈ။ ပိူဝ်ႈၼႆလႄႈ ၵူၼ်းတၵ်းလႆႈပႃးႁူဝ်ၸႂ်သဵင်ႈသဵင်ႈ တင်းၺၢၼ်ႇဢၼ်ၵတ်ႉဢၼ်ၶၼ် ၵႃႈမီးတင်းသဵင်ႈတင်းလူင် တင်းဢဵၼ်ႁႅင်းတင်းသဵင်ႈတင်းလူင် ႁၵ်ႉမၼ်းၸဝ်ႈ ဢိၵ်ႇတင်း တၵ်းလႆႈႁၵ်ႉၵူၼ်းဢၼ်ၸပ်းသႅင်ႇၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ မိူၼ်ၸိူဝ်ႉၼင်ႇႁၵ်ႉတူဝ်ၸဝ်ႈၵဝ်ႇဢေႃႈ။ တၢင်းဢၼ်ၵမ်ၵျၢင်ႉၸွမ်းတြႃးသွင်ပိူင်ၼႆႉ ယိင်ႈၶႅၼ်းမျၢတ်ႈၼႃႇသေ တၢင်းဢၼ်ၽဝ်တူဝ်သတ်းသၢၵ်ႈလူႇ ဢိၵ်ႇတင်းတၢင်းလူႇ ၵူႈၸိူဝ်ႉၵူႈပိူင်ၼၼ်ႉၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈႁူႉႁၼ်လွင်ႈဢၼ်ၵေႃႉၼၼ်ႉ မီးပိင်ႇၺႃႇသေလႄႈ ၶိုၼ်းလဝ်ႈလၢတ်ႈၸိူဝ်ႉၼင်ႇၼၼ်လႄႈ လၢတ်ႈလႄႈဝႃႈ၊ မႂ်းဢမ်ႇၵႆၵၼ်တင်းမိူင်းၽြႃးပဵၼ်ၸဝ်ႈယဝ်ႉ။ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၽူႈလႂ်ဢမ်ႇႁတ်းလဝ်ႈႁတ်းထၢမ်မၼ်းၸဝ်ႈထႅင်ႈသေၵေႃႉသေၵူၼ်း။ ၼႂ်းမိူဝ်ႈဢၼ်ၸဝ်ႈယေႇသု သင်ႇသွၼ်ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉ မၼ်းၸဝ်ႈလၢတ်ႈလႄႈဝႃႈ၊ ၸဝ်ႈၶရိၸ်ႈ ပဵၼ်လုၵ်ႈတႃႇဝိတ်ႈဢေႃႈ ဝႃႈၼႆ သြႃႇမေႃၵျၢမ်းထမ်ႇမႃႉၶဝ် တၵ်းဝႃႈလႆႈၸိူဝ်ႉၼင်ႇႁိုဝ်။ တႃႇဝိတ်ႈၼၼ်ႉ ဝိၺိၺ်ႇဢၼ်မူတ်းၸၢင်ႇၸဝ်ႈ ပဝ်ႇသွင်းသႂ်ႇၵႃႈၼႂ်းမၼ်းလႄႈလၢတ်ႈဝႃႈ၊ ထႃႇဝရႃႉၽြႃးမီးဢမိင်ႉတီႈၸဝ်ႈၵဝ်ၶႃႈလႄႈဝႃႈၸမ်ႉ၊ ၼင်ႈယူႇၽၢႆႇၶႂႃၵဝ် တေႃႇထိုင်ႁွတ်ႈ ၵဝ်ဢဝ်ရၢၼ်ႇသူႇမႂ်းတင်းလၢႆ ၶျႃးတူၵ်းၵႃႈတႂ်ႈတိၼ်မႂ်းၼၼ်ႉတႃႉ ဢၼ်ဝႃႈၼၼ်ႉ။ တူဝ်တႃႇဝိတ်ႈၼၼ်ႉ ယင်းႁွင်ႉၸဝ်ႈၶရိၸ်ႈလႄႈဝႃႈ ၸဝ်ႈၵဝ်ၶႃႈ ဝႃႈၼင်ႇၼႆယူႇၸိုင်၊ ၸဝ်ႈၶရိၸ်ႈပဵၼ်လုၵ်ႈမၼ်းလႆႈၸိူဝ်ႉၼင်ႇႁိုဝ်။ ဝႃႈၼင်ႇၼႆဢေႃႈ။ မုၵ်ႉၵူၼ်းၸိူဝ်းၵူၼ်းၼမ်ၼႃႇ ထွမ်ႇဢဝ်တြႃးၸဝ်ႈယေႇသု ၸူမ်းၸူမ်းသိူဝ်းသိူဝ်းဢေႃႈ။ ၼႂ်းတြႃးဢၼ်မၼ်းၸဝ်ႈႁေႃးလၢတ်ႈၼၼ်ႉ မၼ်းၸဝ်ႈဝႃႈ၊ ႁဵတ်းသတိတူၺ်းသြႃႇမေႃၵျၢမ်းထမ်ႇမႃႉၶဝ်တႃႉ။ ၶဝ်ၼၼ်ႉ ၸၢင်ႈၼုင်ႈသိူဝ်ႈယၢဝ်းလူင်သေ လႄႇလဝ်းယူႇ။ ၸၢင်ႈႁႂ်ႈပိူၼ်ႈတူင်ႉတၵ်ႉၶဝ်၊ ႁႂ်ႈပိူၼ်ႈရူဝ်ႇသေႇၵူဝ်ယမ်ၶဝ် ၵႃႈၼႂ်းၵၢင်ၵၢတ်ႇယူႇ။ ၸၢင်ႈၼင်ႈတီႈၼင်ႈဢၼ်သုင်ဢၼ်မျၢတ်ႈ ၵႃႈၼႂ်းၸရွပ်ႈႁေႃးတြႃး ၵႃႈၼႂ်းပၢင်ပွႆးၸိူဝ်းၼၼ်ႉယူႇဢေႃႈ။ ၶဝ်ၼၼ်ႉ ၸၢင်ႈပႄႉၵိၼ်လႄႈ ႁိမ်ႁူင်ႇႁိူၼ်းမႄႈမၢႆႈတင်းလၢႆသေလႄႈ ႁဵတ်းႁၢင်ႈပဵၼ်ၵူၼ်းလီၵူၼ်းငၢမ်းလႄႈ ၸၢင်ႈသူးတွင်း လူၺ်ႈၶေႃႈၵႂၢမ်းဢၼ်ယၢဝ်းၼႃႇလူင်လၢင်ဢေႃႈ။ ၶဝ်ၼၼ်ႉ ယိင်ႈၶႅၼ်းတၵ်းလႆႈၶၢမ်ႇတၢမ်ႇဢၼ်ယႂ်ႇၼႃႇဢေႃႈ။ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ် ၸဝ်ႈယေႇသုၼင်ႈယူႇ သိုဝ်ႈၼႃႈတိုၵ်းငိုၼ်းလူႇၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉၸိုင်၊ မၼ်းၸဝ်ႈပႂ်ႉတူၺ်းၵူၼ်းတင်းလၢႆ ဢၼ်ဢဝ်ငိုၼ်းဢဝ်တွင်းမႃးလူႇၼၼ်ႉဢေႃႈ။ ၵူၼ်းမၢၵ်ႈၵူၼ်းမီးၼမ်ၼႃႇ သႂ်ႇငိုၼ်းလူႇၼမ်ၼႃႇဢေႃႈ။ မိူဝ်ႈၼၼ်ႉ မႄႈမၢႆႈၵူၼ်းၽၢၼ်ၵေႃႉၼိုင်ႈ မႃးသႂ်ႇငိုၼ်းတွင်းလႅင်သွင်ၶႅပ်း ဢၼ်မီးၵႃႈၶၼ်မၼ်းပႅၵ်ႉၼိုင်ႈၸမ်ၸမ်ၼၼ်ႉဢေႃႈ။ မၼ်းၸဝ်ႈႁွင်ႉဢဝ် တပႄးၸဝ်ႈတင်းလၢႆ မႃးၸုတုမ်ၵၼ်လႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ မႄႈမၢႆႈၵူၼ်းၽၢၼ်ၼႆႉ သႂ်ႇငိုၼ်းၵႃႈၼႂ်းတိုၵ်းၽၢၼ်ႇတႃႇ ၼမ်ၼႃႇသေၶဝ်ၸိူဝ်းဢၼ်သႂ်ႇၼၼ်ႉ တင်းသဵင်ႈတင်းမူတ်းဢေႃႈ။ ၵွပ်ႈလွင်ႈၸိူဝ်ႉၼင်ႇႁိုဝ်လႄႈဝႃႈၸမ်ႉ၊ ၶဝ်တင်းသဵင်ႈတင်းလူင်ၼၼ်ႉ ၽႄဢဝ်ၵႃႈၼႂ်းၸေးၸိမ်ႇ ဢၼ်ၶဝ်မီးၼမ်ၼႃႇၼၼ်ႉသႂ်ႇဢေႃႈ။ မႄႈမၢႆႈၼႆႉၸမ်ႉ ဢဝ်ၵႃႈၼႂ်းတၢင်းၽၢၼ်မၼ်း ဢၼ်မၼ်းလူဝ်ႇလဵင်ႉဢသၢၵ်ႈမၼ်း ၵႃႈမီးတင်းသဵင်ႈတင်းမူတ်းၼၼ်ႉသႂ်ႇယဝ်ႉ။ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 13။ ယၢမ်းမိူဝ်ႈဢၼ် ၸဝ်ႈယေႇသု ယင်းတိုၵ်ႉဢွၵ်ႇၵျွင်းပိၵ်ႈမၢၼ်ႇၸဝ်ႈမႃးယူႇၼၼ်ႉ ၼၢႆးတပႄးၸဝ်ႈတင်းလၢႆၼၼ်ႉၵေႃႉၼိုင်ႈ လဝ်ႈထၢမ်လႄႈဝႃႈ၊ တူၺ်းၶႃႈလူး သြႃႇၸဝ်ႈ၊ မၢၵ်ႇႁိၼ်ၸိူဝ်းၼၼ်ႉ ပဵၼ်မၢၵ်ႇႁိၼ်ယႂ်ႇမၢၵ်ႇႁိၼ်လူင်လႄႈ ႁိူၼ်းတိုၵ်းတင်းလၢႆၵေႃႈ ပဵၼ်တိုၵ်းယႂ်ႇတိုၵ်းလူင်ၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ၶိုၼ်းလၢတ်ႈလႄႈဝႃႈ၊ မႂ်းႁၼ်တိုၵ်းယႂ်ႇတိုၵ်းလူင်ၸိူဝ်းၼႆႉယူႇယဝ်ႉ ဢမ်ႇၸႂ်ႈႁိုဝ်း။ မၢၵ်ႇႁိၼ်ၸိူဝ်းၼႆႉ ႁူၺ်ႇၼိုင်ႈလႄႈႁူၺ်ႇၼိုင်ႈ တေဢမ်ႇလႆႈၵေႃႇၵၼ်ဝႆႉ၊ တၵ်းလႆႈလူႉလႅဝ် ၵၢၼ်ႉတူၵ်းၵူႈႁူၺ်ႇဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ် ၸဝ်ႈယေႇသု ၼင်ႈယူႇၵႃႈၼိူဝ်လွႆသၼ်ႇလုၼ်ႇလႄႈ ဝၢႆႇၼႃႈတေႃႇၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉ ပေႇတရု၊ ယႃႇၵုပ်ႈ၊ ယူဝ်းႁၢၼ်ႇ ဢိၵ်ႇတင်းဢၼ်ႇတရေႇ မႃးလဝ်ႈထၢမ်မၼ်းၸဝ်ႈတဵတ်ႈတဵတ်ႈလႄႈဝႃႈ၊ လွင်ႈတၢင်းၸိူဝ်းၼႆႉ တေပဵၼ်မႃးမိူဝ်ႈလႂ်ၶႃႈ။ မိူဝ်ႈဢၼ်လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းလူင် ၸမ်တၵ်းပဵၼ်မႃးၼၼ်ႉၸိုင် တေမီးလၵ်ႉၶၼႃႇဢၼ်လႂ်ၶႃႈ။ ၸဝ်ႈႁဝ်းၶႅၼ်းတေႃႈလၢတ်ႈပၼ်တီႈႁဝ်းၶႃႈသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ၶိုၼ်းလၢတ်ႈလႄႈဝႃႈ၊ ႁဵတ်းသတိတႃႉ၊ ယႃႇပေႁႂ်ႈပိူၼ်ႈလႆႈပႅတ်ႉလႅၼ်ၸူဝ်းဢဝ်သူ။ ၵူၼ်းၼမ်ၼႃႇ တၵ်းပေႃႇမႃးလႄႈ ႁိမ်ဢဝ်ၸိုဝ်ႈသဵင်ၵဝ်သေလႄႈ လၢတ်ႈဝႃႈ၊ ၵဝ်ၼႆႉပဵၼ်ၸဝ်ႈၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ ပႅတ်ႉလႅၼ်ၸူဝ်းဢဝ်ၵူၼ်းၼမ်ၼႃႇဢေႃႈ။ ၼင်ႇၼၼ်လႄႈ ပေႃးသူလႆႈငိၼ်းသဵင်တိုၵ်းသိုၵ်းတီႈၸမ်လႂ် ဢိၵ်ႇတင်း ၶၢဝ်ႇငၢဝ်းသိုၵ်းတီႈၵႆလႂ်ၸိုင် ယႃႇပေတူၵ်းၸႂ်။ လွင်ႈတၢင်းၸိူဝ်းၼႆႉ တၵ်းလႆႈပဵၼ်မႃးဢေႃႈ။ ၼႂ်းဝႃႈၼၼ်သေၵေႃႈ ဢမ်ႇပႆႇပဵၼ်တီႈသုတ်းတီႈၵွႆ။ ၵူၼ်းမဵဝ်းၼိုင်ႈလႄႈမဵဝ်းၼိုင်ႈ၊ မိူင်းၼိုင်ႈလႄႈမိူင်းၼိုင်ႈ တၵ်းလုၵ်ႉၽိုၼ်ႉၶတ်းတႃႉၵၼ်ဢေႃႈ။ တၵ်းပဵၼ်တၢင်းဢၼ်ဢိင်ႇသၢၼ်ႇၵူႈတီႈၵူႈလႅၼ် ဢိၵ်ႇတင်း တၢင်းဢၼ်ဢိုပ်းတၢင်းၵိၼ်လႂ်ဢေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်တၢင်းဢၼ် တႄႇၸႃႉတုၵ်ႉၶႃႉတၢင်းမႆႈၸႂ်ၶီၸႂ်ဢေႃႈ။ သူႁဵတ်းသတိတီႈတူဝ်သူတႃႉ။ ၵွပ်ႈပိူဝ်ႈၸိူဝ်ႉႁိုဝ်လႄႈဝႃႈၼႆ ပိူၼ်ႈတၵ်းတီႉဢဝ်သူလႄႈ ဢၢပ်ႈၵႃႈၼႂ်းလုမ်းလူင်လႂ်၊ တၵ်းပေႃႉယၢၼ်ႉသူၵႃႈၼႂ်းၸရွပ်ႈႁေႃးတြႃးလႂ်ဢေႃႈ။ ၵွပ်ႈပိူဝ်ႈၵဝ်လႄႈ သူတၵ်းလႆႈၸုၵ်းယူႇၽၢႆႇၼႃႈ ဢမၢတ်ႈၽွင်းမိူင်းလႂ် ဢိၵ်ႇတင်း ၶုၼ်ႁေႃၶမ်းလႂ် ႁႂ်ႈသူလႆႈၶၢမ်ႇသၢၵ်ႈသေႇ ၽၢႆႇၼႃႈၶဝ်ၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၸူဝ်ႈဢၼ်ၶိင်ႇယၢမ်းသုတ်းသဵင်ႈ ဢမ်ႇပႆႇႁွတ်ႈထိုင်ၼႆႉ ၶၢဝ်ႇတြႃးသိူဝ်းပျေႃႇ တၵ်းလႆႈႁေႃးလၢတ်ႈၸွတ်ႇၵႂႃႇထိုင်တီႈ ၵူၼ်းမဵဝ်းတင်းသဵင်ႈတင်းလူင်ဢွၼ်တၢင်းဢေႃႈ။ မိူဝ်ႈဢၼ်သူလႆႈၶၢမ်ႇတၢင်းဢၼ်တီႉၵႂႃႇ ဢၢပ်ႈၵႃႈၼႂ်းလုမ်းလူင်ၸိုင် ယႃႇပေမႆႈၸႂ် လူၺ်ႈလွင်ႈဢၼ်သူတၵ်းလႆႈလၢတ်ႈၵႂၢမ်းၵႃႈသင်ၼၼ်ႉ။ လၢတ်ႈၵႂၢမ်းဢၼ်သူလႆႈႁပ်ႉဢဝ် မိူဝ်ႈၶိင်ႇၼၼ်ႉၵူၺ်းတႃႉ။ ၵႂၢမ်းၼၼ်ႉ ပဵၼ်ၵႂၢမ်းဢၼ်သူလၢတ်ႈဢမ်ႇၸႂ်ႈ၊ ပဵၼ်ၵႂၢမ်းဢၼ်ဝိၺိၺ်ႇမူတ်းၸၢင်ႇၸဝ်ႈလၢတ်ႈဢေႃႈ။ ၶိင်ႇမိူဝ်ႈယၢမ်းၼၼ်ႉ ပီႈၼွင်ႉၼင်ႇၵၼ်ၵၼ် ၵေႃႉၼိုင်ႈတၵ်းဢဝ်ၵေႃႉၼိုင်ႈ ဢၢပ်ႈႁႂ်ႈလႆႈဢဝ်တၢႆဢေႃႈ။ ပေႃႈတၵ်းဢဝ်လုၵ်ႈလၢင်းဢၢပ်ႈဢေႃႈ။ လုၵ်ႈလၢင်းၵေႃႈ တၵ်းလုၵ်ႉၽိုၼ်ႉတေႃႇပေႃႈမႄႈလႄႈ ႁဵတ်းႁႂ်ႈတၢႆဢေႃႈ။ ၵွပ်ႈပိူဝ်ႈၵဝ်လႄႈ ၵူၼ်းၵူႈၵေႃႉတၵ်းၸင်းသူဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉလႂ်သေဢမ်ႇဝႃႈ ၵေႃႉဢၼ်မၼ်ႈၶိုင်တေႃႇထိုင်ႁွတ်ႈ တီႈသုတ်းတီႈၵွႆၼၼ်ႉ ၵေႃႉၼၼ်ႉတၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ သူတၵ်းလႆႈႁၼ် လွင်ႈတၢင်းဢၼ်ယႃႉလူႉဢၼ်လီႁၢင်ႈဢဵတ်ႇသဵတ်ႇၼၼ်ႉ ၸုၵ်းယူႇၵႃႈၼႂ်းတီႈဢၼ်ဢမ်ႇထုၵ်ႇလီယူႇၼၼ်ႉဢေႃႈ။ ၵေႃႉဢၼ်ၽတ်းဢၢၼ်ႇတြႃးၼႆႉၼၼ်ႉၸိုင် ၶႂ်ႈဝႃႈသင်ၼႆ ႁႂ်ႈမၼ်းႁူႉထွမ်ႇတႃႉ။ မိူဝ်ႈဢၼ်လႆႈႁၼ်ၸိူဝ်ႉၼင်ႇၼၼ်ၸိုင် ႁႂ်ႈၶဝ်ၸိူဝ်းဢၼ်မီးၼႂ်းမိူင်းယုတႃႉၼႆႉ ပၢႆႈၶိုၼ်ႈၵႂႃႇၵႃႈတီႈၼိူဝ်လွႆပုၼ်ႉတႃႉ။ ယႃႇႁႂ်ႈၵေႃႉဢၼ်မီးၵႃႈၼိူဝ်လင်ၶႃးႁိူၼ်းၼၼ်ႉ လူင်းၶဝ်ႈႁိူၼ်းၵႂႃႇဢဝ်သေၸိူဝ်ႉသေပိူင်။ ယႃႇႁႂ်ႈၵေႃႉဢၼ်မီးၵႃႈတီႈတူင်ႈၼႃးၼၼ်ႉ ၶိုၼ်းမိူဝ်းၵႃႈတီႈႁိူၼ်းၵႂႃႇ ဢဝ်ၶူဝ်းၼုင်ႈတၢင်းမၢႆမၼ်း။ ၼႂ်းဝၼ်းၼၼ်ႉ မႄႈယိင်းဢၼ်ပႃးပတိသၼ်ႇထႄႇ တင်းမႄႈယိင်းဢၼ်မီးလုၵ်ႈဢွၼ်ႇလႅင် ဢၼ်ဢမ်ႇပႆႇၽၢတ်ႇၼူမ်းတင်းလၢႆ တေပဵၼ်ဢၼ်ၵိၼ်းၸႂ်ၼႃႇလူင်လၢင်ဢေႃႈ။ သူးတွင်းတီႈၽြႃးပဵၼ်ၸဝ်ႈ ၼင်ႇႁိုဝ်လွင်ႈတၢင်းၸိူဝ်းၼၼ်ႉ တၵ်းဢမ်ႇလႆႈတူၵ်း မိူဝ်ႈၶိင်ႇႁိူဝ်ႉၶိင်ႇၽူၼ်ၼၼ်ႉတႃႉ။ လွင်ႈမၼ်းၸမ်ႉ ၽေးတုၵ်ႉၶႃႉမဵဝ်းၼႆႉ ၸႃႉၸဵမ်မိူဝ်ႈတႄႇၸႃႉၵမ်ႇၽႃႇ ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ႁၢၼ်ႉတေႃႇမိူဝ်ႈလဵဝ်ၼႆႉ ဢမ်ႇတွၼ်ႉပဵၼ်သေပွၵ်ႈလႄႈ ၵမ်းလိုၼ်းၵေႃႈ တၵ်းဢမ်ႇပဵၼ်ဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁႂ်ႈမိုဝ်ႉဝၼ်းၶိင်ႇၵႃႇလႃႉၸိူဝ်းၼၼ်ႉ ပွတ်းဢေႃႈ။ ပေႃးမၼ်းၸဝ်ႈ ယင်းဢမ်ႇႁႂ်ႈၶိင်ႇၵႃႇလႃႉၼၼ်ႉပွတ်းၸိုင် ၽူႈလႂ်ဢမ်ႇလွတ်ႈလႆႈသေၵေႃႉသေၵူၼ်း ထွၵ်ႈလူၺ်ႈၶဝ်ၸိူဝ်းဢၼ်မၼ်းၸဝ်ႈ လိူၵ်ႈၵဵပ်းဢဝ်ဝႆႉၼၼ်ႉလႄႈ မၼ်းၸဝ်ႈႁႂ်ႈမိုဝ်ႉဝၼ်းၸိူဝ်းၼၼ်ႉပွတ်းဢေႃႈ။ မိူဝ်ႈၼၼ်ႉ ပေႃးသေၵေႃႉသေၵူၼ်း လၢတ်ႈတီႈသူလႄႈဝႃႈ၊ တူၺ်းလူး၊ ၸဝ်ႈၶရိၸ်ႈမီးတီႈၼႆႈဢေႃႈ၊ မီးတီႈၼၼ်ႈဢေႃႈ ဝႃႈၼင်ႇၼႆၸိုင်၊ သူယႃႇပေယုမ်ႇၵႂၢမ်းမၼ်း။ ၵူၼ်းဢၼ်ႁဵတ်းႁၢင်ႈၸဝ်ႈၶရိၸ်ႈ ဢိၵ်ႇတင်း သႃႇႁဵတ်းႁၢင်ႈပရေႃးၽႅတ်ႈတင်းလၢႆ တၵ်းပေႃႇမႃးသေလႄႈ ႁဵတ်းၼႄၼမိၵ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လၢႆး ဢိၵ်ႇတင်း လွင်ႈတၢင်းဢၼ်လီဢၢမ်းတင်းလၢႆလႄႈ ပႅတ်ႉလႅၼ်ဢမ်ႇၵႃး ပေႃးပဵၼ်လႆႈၸိုင် တၵ်းပႅတ်ႉလႅၼ်ၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်တင်းလၢႆၼၼ်ႉဢေႃႈ။ ႁဵတ်းသတိတီႈတူဝ်သူတႃႉ။ တူၺ်းလူး၊ ၸူဝ်ႈဢၼ်လွင်ႈတၢင်းၸိူဝ်းၼႆႉ ဢမ်ႇပႆႇပဵၼ်ၸိုင် ၵဝ်လၢတ်ႈဝႆႉဢွၼ်တၢင်းယဝ်ႉဢေႃႈ။ ၼၢႆးၶိင်ႇမိုဝ်ႉဝၼ်း ဝၢႆးသေၽေးတုၵ်ႉၶပူၼ်ႉယဝ်ႉၼၼ်ႉ ၵၢင်ဝၼ်းတၵ်းလပ်းသိင်ႇၵႂႃႇ၊ လိူၼ်ၵေႃႈ တၵ်းဢမ်ႇပၼ်ဢၼ်လႅင်းမၼ်းယဝ်ႉ။ လဝ်တင်းလၢႆ တၵ်းႁူင်ႈတၵ်းတူၵ်းသေတွင်ႉၽႃႉလႄႈ တၼ်းၶူဝ်းၵၢင်ႁၢဝ်တင်းလၢႆၵေႃႈ တၵ်းသၢၼ်ႇၶွၼ်းဢေႃႈ။ မိူဝ်ႈၼၼ်ႉ ၸဝ်ႈလုၵ်ႈၵူၼ်းတၵ်းပေႃႇမႃး ပႃးတင်းမုၼ်ၽုင်းတၼ်းၶူဝ်းဢၼုၽေႃႇၸဝ်ႈ ဢၼ်ယႂ်ႇၼႃႇ မႃးၵႃႈၼိူဝ်မွၵ်ႇၵုမ်ႈဢေႃႈ။ မၼ်းၸဝ်ႈတၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းၸဝ်ႈတင်းလၢႆ ၵႂႃႇၵႃႈတီႈ သီႇၸဵင်ႇပႅတ်ႇၼႃႈလေႃးၵႃႉ ႁႂ်ႈလႆႈႁွင်ႉဢဝ်ၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်ဝႆႉၼၼ်ႉ လုၵ်ႉသေၵူႈတီႈၵူႈလႅၼ် တႂ်ႈၽႃႉၵၢင်ႁၢဝ်မႃးၸုတုမ်ၵၼ်ဢေႃႈ။ သွၼ်ဢဝ်တီႈလွင်ႈတၢင်းဢၼ် ပဵၼ်မႃးၵႃႈတီႈတူၼ်ႈမၢၵ်ႇလိူဝ်ႇၵၼ်တႃႉ။ မိူဝ်ႈဢၼ်သူလႆႈႁၼ်လွင်ႈတၢင်းၸိူဝ်းၼႆႉ ပဵၼ်မႃးယူႇၼၼ်ႉၸိုင်၊ ႁူႉလွင်ႈၶိင်ႇဢၼ်ၸဝ်ႈလုၵ်ႈၵူၼ်း ႁွတ်ႈၸမ်မႃးထိုင်ႁိမ်းႁူးၽၵ်းတူယဝ်ႉၼၼ်ႉတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၸိူဝ်ႉၵူၼ်းၶိူဝ်းၵူၼ်းမဵဝ်းၼႆႉ တၵ်းဢမ်ႇလႆႈသုတ်းလႆႈႁၢႆ တေႃႇထိုင်လွင်ႈတၢင်းၸိူဝ်းၼႆႉ လႆႈပဵၼ်မႃးၸေးမူတ်းယဝ်ႉၼၼ်ႉဢေႃႈ။ ၵၢင်ႁၢဝ်တင်းလိၼ်မိူင်း တၵ်းပူၼ်ႉၵႂႃႇဢေႃႈ။ ၵႂၢမ်းၵဝ်ၼႆႉ တၵ်းဢမ်ႇႁၢႆလၢႆ။ ၶိင်ႇၼႃႇရီႇဝၼ်းဢၼ်တၵ်းမႃးၼၼ်ႉ ဢမ်ႇမီးၽူႈလႂ်ႁူႉလႆႈ။ တမၢၼ်ႇၵၢင်ႁၢဝ်တင်းလၢႆဢမ်ႇႁူႉ၊ လုၵ်ႈၸဝ်ႈၵေႃႈဢမ်ႇႁူႉ၊ ပေႃႈၸဝ်ႈၵူၺ်းႁူႉဢေႃႈ။ ပိူဝ်ႈဢၼ်သူဢမ်ႇႁူႉလွင်ႈဢၼ် ၶိင်ႇမိုဝ်ႉဝၼ်းၼၼ်ႉ တၵ်းပဵၼ်မိူဝ်ႈလႂ်ၼၼ်ႉလႄႈ တူင်ႉတိုၼ်ႇပႂ်ႉထႃႈယူႇတႃႉ။ ဢုပမႃႇၸမ်ႉ၊ လွင်ႈတၢင်းၼႆႉ မိူၼ်ၸိူဝ်ႉၼင်ႇဢၼ်ၵူၼ်းၵေႃႉၼိုင်ႈ မၼ်းဢဝ်ဢၶႂၢင်ႉဢႃႇၼႃႇမၼ်း ဢၢပ်ႈပၼ်ဝႆႉတီႈၵူၼ်းဢွၼ်ႇမၼ်းတင်းလၢႆ ၶၢၼ်းဝႆႉပၼ် ၼႃႈၵၢၼ်ပုၼ်ႈဢၼ်တၵ်းႁဵတ်းႁင်းၽႂ်ႁင်းမၼ်းလႄႈ သင်ႇလၢတ်ႈဝႆႉတီႈၵူၼ်းပႂ်ႉၽၵ်းတူ ႁႂ်ႈပႂ်ႉယူႇလီလီသေယဝ်ႉ ဢွၵ်ႇတႃႈဢွၵ်ႇတၢင်းၵႂႃႇၼၼ်ႉဢေႃႈ။ ပိူဝ်ႈၼႆလႄႈ ပိူဝ်ႈဢၼ်သူဢမ်ႇႁူႉၸဝ်ႈႁိူၼ်း တၵ်းမႃးၶိုၼ်းၶိင်ႇလႂ်၊ တၵ်းပဵၼ်ၶိင်ႇႁူဝ်ၶမ်ႈႁိုဝ်း၊ တၵ်းပဵၼ်ၶိင်ႇတဵင်ႈၶိုၼ်းႁိုဝ်း၊ တၵ်းပဵၼ်ၶိင်ႇၵႆႇၶၼ်ႁိုဝ်း၊ တၵ်းပဵၼ်ၶိင်ႇႁူဝ်မိူင်းသၢႆႁိုဝ်း ဢမ်ႇႁူႉၼၼ်ႉလႄႈ တူင်ႉတိုၼ်ႇပႂ်ႉထႃႈယူႇတႃႉ။ ၵူဝ်မၼ်းၽုတ်းၽတ်းပေႃႇမႃးလႄႈ ထူပ်းႁၼ်သူၼွၼ်းလပ်းယူႇၼၼ်ႉဢေႃႈ။ ဢၼ်ၵဝ်ဝႃႈတီႈသူလႄႈဝႃႈ ပႂ်ႉထႃႈယူႇတႃႉ ဝႃႈၼႆၼၼ်ႉ ၵဝ်ဝႃႈတီႈၵူၼ်းတင်းသဵင်ႈတင်းလူင်ဢေႃႈ ဝႃႈၼင်ႇၼႆဢေႃႈ။ မႃႇၵု ဢၶၢၼ်းလူင် 14။ ၵမ်းၼႆႉ ပေႃးပူၼ်ႉသေ 2 ဝၼ်းၸိုင် တေမီးပွႆးပတ်ႉသၶႃႇ ဢိၵ်ႇတင်း ပွႆးၵိၼ်ၶဝ်ႈမုၼ်းဢၼ်ဢမ်ႇသႂ်ႇၸိူဝ်ႉပႅင်ႈၼၼ်ႉဢေႃႈ။ ယိၵ်ႈပရေႃးႁဵၵ်ႈလူင်ၶဝ် ဢိၵ်ႇတင်း သြႃႇမေႃၵျၢမ်းထမ်ႇမႃႉၶဝ်တင်းလၢႆ ဢွၼ်ၵၼ်ၸမ်ႁႃလွင်ႈႁႃတၢင်းဢၼ် တၵ်းလွမ်တီႉဢဝ်ၸဝ်ႈယေႇသုသေလႄႈ ဢဝ်တၢႆဢေႃႈ။ ၼႂ်းဝႃႈၼၼ်ႉသေၵေႃႈ ၶဝ်ဝႃႈ၊ ၵူဝ်ၵူၼ်းတင်းလၢႆ တၵ်းလုၵ်ႉၽိုၼ်ႉလႄႈ ၼႂ်းၸူဝ်ႈပွႆးၼႆႉ ယႃႇပေၼႅတ်ႈႁဵတ်းလူးၵွၼ်ႇ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု မီးယူႇတီႈဝၢၼ်ႈပဵတ်ႉထၼီႇ ၼႂ်းႁိူၼ်းသိမုၼ်ႇ ဢၼ်ယၢမ်ႈပဵၼ်တုတ်ႈၼၼ်ႉ မၼ်းၸဝ်ႈၼင်ႈယူႇၵႃႈတီႈၽိူၼ်ၶဝ်ႈယူႇၼၼ်ႉ မႄႈယိင်းၵေႃႉၼိုင်ႈ ဢဝ်တဝ်ႈႁိၼ်ၶၢဝ် ဢၼ်တဵမ်ဝႆႉတင်းၼမ်ႉမၼ်းၼမ်ႉသႃႇႁွမ်ၸႅတ်ႈၸႅတ်ႈ ဢၼ်ထုၵ်ႇၵႃႈယႂ်ႇၼႃႇၼၼ်ႉ မႃးတီႈမၼ်းၸဝ်ႈသေယဝ်ႉ မၼ်းထုပ်ႉတႅၵ်ႇယဝ်ႉၸင်ႇ သွၼ်းလေႃႇထွၵ်ႇသႂ်ႇၵႃႈၼိူဝ်ႁူဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ မီးၵူၼ်းၵမ်ႈၽွင်ႈ ၶႂ်ႈၸႃႉၼႃႇလူင်လၢင်လႄႈ လၢတ်ႈၸႃတီႈၵၼ်လႄႈဝႃႈ၊ ႁဵတ်းၸိူင်ႉႁိုဝ်လႄႈ ႁႂ်ႈၼမ်ႉမၼ်းႁွမ်ၼႆႉ သုမ်းပႅတ်ႈလၢႆလၢႆၸိူဝ်ႉၼင်ႇႁိုဝ်။ ထုၵ်ႇလီဢဝ်ၵႂႃႇၶၢႆလူၺ်ႈ ၵႃႈၶၼ်ဢၼ်တူၵ်းတေႇၼႃႇရီႇ 300 လိူဝ်လိူဝ်သေလႄႈ ဢဝ်ငိုၼ်းၼၼ်ႉ ၵူၼ်းၽၼ်လႂ်ဢေႃႈ။ ဝႃႈၼင်ႇၼႆလႄႈ တၢင်ႇဢပျတ်ႈတီႈမႄႈယိင်းၼၼ်ႉဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ယႃႇမၼ်းတႃႉ၊ သူယႃႉယုၵ်ႉမၼ်းႁဵတ်းသင်။ မၼ်းႁဵတ်းလွင်ႈတၢင်းဢၼ်လီငၢမ်းၵႃႈတီႈၵဝ်ယဝ်ႉ။ ၵူၼ်းၽၼ်ၸိုင် မီးယူႇလူၺ်ႈၵၼ်တင်းသူသေႇသေႇဢေႃႈ။ မိူဝ်ႈလႂ်သေဢမ်ႇဝႃႈ ၵႃႈၼင်ႇဢၼ်သူမီးၸေႇတၼႃႇၼၼ်ႉ သူႁဵတ်းၵျေးၸူးတီႈၶဝ်လႆႈယူႇဢေႃႈ။ ၵဝ်ၸမ်ႉ မီးယူႇတီႈသူသေႇသေႇဢမ်ႇၸႂ်ႈ။ မၼ်းလႆႈႁဵတ်းၵႃႈၼင်ႇဢၼ်မၼ်းတတ်းၼိူင်ႇၼၼ်ႉယဝ်ႉ။ မၼ်းဢဝ်ၼမ်ႉမၼ်းႁွမ်တႃးတူဝ်ၵဝ် ႁႂ်ႈလႆႈမႄးႁႅၼ်းဝႆႉထႃႈ ပုၼ်ႈဢၼ်တၵ်းသင်ႇၸူဝ်ႇၵဝ်ဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵႃႈတီႈဢၼ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈ ၵႃႈၼိူဝ်လိၼ်မိူင်းၵူႈတီႈၵူႈလႅၼ်ၼၼ်ႉ တၵ်းလႆႈမွၵ်ႇလၢတ်ႈ လွင်ႈဢၼ်မၼ်းႁဵတ်းၼႆႉ ပုၼ်ႈတႃႇတေၶုၵ်းၸႂ်လႆႈၶႆႈၸႂ်ထူပ်းမၼ်းဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ယုတႃႉဢိသၵႃႇရိဢုတ်ႈ ဢၼ်ၶဝ်ႈပႃးၼႂ်းတမၢၼ်ႇၸဝ်ႈ 12 ပႃးၼၼ်ႉ ၵႂႃႇၸူးယိပ်းပရေႃးႁဵၵ်ႈလူင်ၶဝ် ႁႂ်ႈလႆႈဢဝ်ၸဝ်ႈယေႇသု ဢၢပ်ႈၼႂ်းမိုဝ်းၶဝ်ဢေႃႈ။ ၶဝ်ၼၼ်ႉ ယိၼ်းၸူမ်းၼႃႇလႄႈ ဝႆႉၵႃႈတီႈဢၼ်တၵ်းပၼ်ငိုၼ်းတီႈမၼ်းဢေႃႈ။ ပိူဝ်ႈၼႆလႄႈ မၼ်းၸမ်ႁႃဢဝ် ဢၶႂၢင်ႉဢယေးဢၼ်သၢင်ႇထုၵ်ႇ ႁႂ်ႈလႆႈဢဝ်မၼ်းၸဝ်ႈဢၢပ်ႈပၼ် တီႈၶဝ်ၼၼ်ႉယူႇဢေႃႈ။ ဝၼ်းတီႈ 1 ၼႂ်း 7 ဝၼ်း ပဵၼ်ပွႆးၵိၼ်ၶဝ်ႈမုၼ်းဢၼ်ဢမ်ႇသႂ်ႇၸိူဝ်ႉပႅင်ႈ။ ဝၼ်းဢၼ်ႁႅမ်သူဝ်းပသၶႃႇၼၼ်ႉ တပႄးၸဝ်ႈၸိူဝ်းၼၼ်ႉ လဝ်ႈထၢမ်တီႈၸဝ်ႈယေႇသုလႄႈဝႃႈ၊ ၸဝ်ႈႁဝ်းၶႂ်ႈႁႂ်ႈႁဝ်းၶႃႈၵႂႃႇမႄးႁႅၼ်းဝႆႉ ပုၼ်ႈဢၼ်ၸဝ်ႈႁဝ်း တၵ်းၵိၼ်ပွႆးပသၶႃႇၼၼ်ႉ ၵႃႈတီႈလႂ်ၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈပွႆႇတပႄးၸဝ်ႈသွင်ၵေႃႉၵႂႃႇလႄႈ လၢတ်ႈဝႃႈ၊ သူသွင်ၵေႃႉၶဝ်ႈၵႂႃႇၵႃႈၼႂ်းဝဵင်းတႃႉ။ ၵူၼ်းဢၼ်တဵင်ႇမေႃႈၼမ်ႉၼၼ်ႉၵေႃႉၼိုင်ႈ တၵ်းမႃးထူပ်းၺႃးသူဢေႃႈ။ ၸွမ်းမၼ်းၵႂႃႇ ၶဝ်ႈႁိူၼ်းဢၼ်မၼ်းၶဝ်ႈၵႂႃႇၼၼ်ႉသေလႄႈ လၢတ်ႈတီႈၸဝ်ႈႁိူၼ်းၼၼ်ႉလႄႈဝႃႈ၊ သြႃႇထၢမ်ဝႃႈ၊ လုၵ်ႈၶႅၵ်ႇပုၼ်ႈၵဝ် ဢိၵ်ႇတင်းတပႄးၵဝ်တင်းလၢႆ တၵ်းၵိၼ်ပွႆးပသၶႃႇၼၼ်ႉ မီးၵႃႈလႂ် ဝႃႈၼင်ႇၼႆတႃႉ။ ၵေႃႉၼၼ်ႉ တၵ်းၼႄပၼ် လုၵ်းလူင်ႁၼ်ႉၼိူဝ် ဢၼ်သိူဝ်ႇဝႆႉႁႅၼ်းဝႆႉယဝ်ႉၼၼ်ႉဢေႃႈ။ သူမႄးႁႅၼ်းဝႆႉၵႃႈတီႈၼၼ်ႈပုၼ်ႈႁဝ်းတႃႉ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ဢွၵ်ႇၵႂႃႇလႄႈ ၶဝ်ႈဝဵင်းၵႂႃႇထူပ်းႁၼ်ၸိူဝ်ႉၼင်ႇဢၼ် မၼ်းၸဝ်ႈသင်ႇလၢတ်ႈၼၼ်ႉလႄႈ မႄးႁႅၼ်းပွႆးပသၶႃႇဝႆႉဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇႁူဝ်ၶမ်ႈၸိုင် ၸဝ်ႈယေႇသု မႃးလူၺ်ႈၵၼ်တင်းတမၢၼ်ႇၸဝ်ႈ 12 ပႃးဢေႃႈ။ ၼႂ်းမိူဝ်ႈဢၼ်ၶဝ်ၼင်ႈၵႃႈတီႈၽိူၼ်ၶဝ်ႈလႄႈ ၵိၼ်ယူႇၼၼ်ႉ မၼ်းၸဝ်ႈလၢတ်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၼႂ်းသူၼႆႉ ၵေႃႉၼိုင်ႈတၵ်းဢဝ်ၵဝ် ဢၢပ်ႈၵႃႈၼႂ်းမိုဝ်းရၢၼ်ႇသူဢေႃႈ။ ပဵၼ်ၵေႃႉဢၼ်ၵိၼ်ယူႇလူၺ်ႈၵၼ်တင်းၵဝ်ၼႆႉယဝ်ႉ။ ဝႃႈၼင်ႇၼႆဢေႃႈ။ တမၢၼ်ႇၸဝ်ႈၸိူဝ်းၼၼ်ႉ ပႃးတင်းၸႂ်လဵၵ်ႉၸႂ်ဢူၼ်ႈလႄႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ဢွၼ်ၵၼ်လဝ်ႈထၢမ်ဝႃႈ၊ ပဵၼ်ၵဝ်ၶႃႈၶႃႈႁိုဝ်း။ ထၢမ်ဝႃႈၼင်ႇၼႆ ႁင်းၽႂ်ႁင်းမၼ်းဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ တၵ်းပဵၼ်ၵေႃႉဢၼ်ၶဝ်ႈပႃးၼႂ်း 12 ၵေႃႉ ဢၼ်ဢဝ်ၶဝ်ႈမုၼ်းမၼ်း ၸုမ်ႇၵႃႈၼႂ်းဝၢၼ်ႇႁူမ်ႈၵၼ်တင်းၵဝ်ၼႆႉၼၼ်ႉဢေႃႈ။ ၸဝ်ႈလုၵ်ႈၵူၼ်း တၵ်းလႆႈပဵၼ်ၸွမ်းၸိူဝ်ႉၼင်ႇ ၼႂ်းၵျၢမ်းလိၵ်ႈမီးဝႆႉ လွင်ႈမၼ်းၸဝ်ႈၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်ဢဝ်ၸဝ်ႈလုၵ်ႈၵူၼ်းဢၢပ်ႈၼၼ်ႉ မၼ်းမီးဢမင်ႇၵလႃႇဢေႃႈ။ ပေႃးမၼ်းဢမ်ႇၵိူတ်ႇလဵင်ႉမႃးၸိုင် ယိင်ႈၶႅၼ်းတၵ်းလီဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းၵိၼ်ယူႇၼၼ်ႉၸိုင် ၸဝ်ႈယေႇသု ဢဝ်ၶဝ်ႈမုၼ်းလႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်ႉၶဝ်ႈမုၼ်းပၼ်တီႈၶဝ်လႄႈဝႃႈ၊ ဢွၼ်ၵၼ်ဢဝ်ၵိၼ်တႃႉ၊ ၶဝ်ႈမုၼ်းၼႆႉၸမ်ႉ ပဵၼ်တူဝ်ၵဝ်ဢေႃႈ။ ဝႃႈၼင်ႇၼႆဢေႃႈ။ ၵွၵ်းၵေႃႈ မၼ်းၸဝ်ႈဢဝ်လႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ယိုၼ်ႈပၼ်တီႈၶဝ်လႄႈ ၶဝ်တင်းသဵင်ႈတင်းလူင် ဢွၼ်ၵၼ်ၵိၼ်ဢေႃႈ။ မၼ်းၸဝ်ႈသမ်ႉ လၢတ်ႈလႄႈဝႃႈ၊ ၵွၵ်းၼႆႉၸမ်ႉ ပဵၼ်လိူတ်ႈၵဝ် ဢၼ်ၸပ်းသႅင်ႇၵၼ်တင်းပဋိၺိၺ်ႇတြႃးဢၼ်မႂ်ႇလႄႈ သွၼ်းလေႃႇပုၼ်ႈၵူၼ်းၼမ်ၼႃႇဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵဝ်တၵ်းဢမ်ႇၵိၼ်ၼမ်ႉမၢၵ်ႇၸပိတ်ႈထႅင်ႈ တေႃႇထိုင်ႁွတ်ႈ ဝၼ်းဢၼ်ၵဝ်ၵိၼ်မဵဝ်းဢၼ်မႂ်ႇ ၵႃႈၼႂ်းမိူင်းၽြႃးပဵၼ်ၸဝ်ႈပုၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၶဝ်ႁဵတ်းၵႂၢမ်းထမ်ႇမယဝ်ႉၸင်ႇ ဢွၵ်ႇၵႂႃႇၸူးတီႈလွႆသၼ်ႇလုၼ်ႇပုၼ်ႉသေဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသုလၢတ်ႈတီႈၶဝ်လႄႈဝႃႈ၊ သူၵူႈၵေႃႉ ၸႂ်တၵ်းလူႉၵႂႃႇ ၸွမ်းၼင်ႇဢၼ်မီးၼႂ်းၵျၢမ်းလိၵ်ႈလႄႈဝႃႈ၊ ၵဝ်တၵ်းၽၼ်းၵူၼ်းလဵင်ႉသူဝ်းလူမ်ႉတူၵ်းလႄႈ ၽုင်သူဝ်းတင်းလၢႆ တၵ်းတႅၵ်ႇယၢႆႈၵႂႃႇဢေႃႈ ဝႃႈၼႆၼၼ်ႉ တၵ်းမႅၼ်ႈၸွမ်းဢေႃႈ။ ၼႂ်းဝႃႈၼၼ်သေၵေႃႈ ဝၢႆးသေၵဝ်လုၵ်ႉၶိုၼ်းယဝ်ႉၸင်ႇ တၵ်းၵႂႃႇၵႃႈတီႈဢိူင်ႇၵႃႇလိလႄးပုၼ်ႉ ဢွၼ်တၢင်းသူဢေႃႈ။ ဝႃႈၼင်ႇၼႆဢေႃႈ။ ပေႇတရု လဝ်ႈလၢတ်ႈလႄႈဝႃႈ၊ ပိၵ်ႉသမ်ႉၶဝ်ၸိူဝ်းၼႆႉ တင်းသဵင်ႈတင်းလူင်ၸႂ်လူႉသေၵေႃႈ ၵဝ်ၶႃႈတၵ်းၸႂ်ဢမ်ႇလူႉၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လၢတ်ႈတီႈပေႇတရုလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈမႂ်းၸမ်ႉ၊ ၼႂ်းၶိုၼ်းၼႆႉ ၸူဝ်ႈဢၼ်ၵႆႇဢမ်ႇပႆႇၶၼ်သွင်ပွၵ်ႈၼၼ်ႉ မႂ်းတၵ်းထဵင်ပႅတ်ႈၵဝ် ထူၼ်ႈထိုင်သၢမ်ပွၵ်ႈဢေႃႈ။ ဝႃႈၼင်ႇၼႆဢေႃႈ။ ပေႇတရု ယိင်ႈၶႅၼ်း လဝ်ႈလၢတ်ႈလူၺ်ႈတင်းၵႂၢမ်းဢၼ်မၼ်ႈၵႅၼ်ႇလႄႈဝႃႈ၊ ပိၵ်ႉသမ်ႉ ၵဝ်ၶႃႈတၵ်းလႆႈတၢႆၸွမ်းၸဝ်ႈႁဝ်းသေၵေႃႈ ၵဝ်ၶႃႈတိုၼ်းဢမ်ႇထဵင်ပႅတ်ႈၸဝ်ႈႁဝ်းၵူၺ်း။ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉၵေႃႈ လဝ်ႈလၢတ်ႈမိူၼ်မိူၼ်ၵၼ်ၵူႈၵေႃႉဢေႃႈ။ ၶဝ်ႁွတ်ႈထိုင်ၵႂႃႇတီႈၼိုင်ႈ ဢၼ်လႆႈၸိုဝ်ႈၵေႇသႃႇသေႇမၼိၼၼ်ႉသေယဝ်ႉ၊ ၸဝ်ႈယေႇသု လၢတ်ႈတီႈတမၢၼ်ႇၸဝ်ႈတင်းလၢႆလႄႈဝႃႈ၊ သူၼင်ႈယူႇၵႃႈတီႈၼႆႈ တေႃႇထိုင်ႁွတ်ႈၵဝ်သူးတွင်းယဝ်ႉၼၼ်ႉတႃႉ။ ဝႃႈၼင်ႇၼႆယဝ်ႉၸင်ႇ ႁွင်ႉဢဝ်ပေႇတရု၊ ယႃႇၵုပ်ႈ ဢိၵ်ႇတင်းယေႃးႁၢၼ်ႇၵႂႃႇဢေႃႈ။ တၢင်းဢၼ်ယုင်ႈၸႂ်ၵႂၢင်ၸႂ် တၢင်းဢၼ်ယုင်ႈၸႂ်ၵႂၢင်ၸႂ် တၢင်းဢၼ်ၸႂ်ၵူဝ်ၸႂ်သၼ်ႇ တူၵ်းႁွတ်ႈတူၵ်းထိုင် ၵႃႈတီႈမၼ်းၸဝ်ႈၼႃႇလူင်လၢင်လႄႈ လၢတ်ႈတီႈၶဝ်လႄႈဝႃႈ၊ ၸႂ်ၵဝ်ၼႆႉ တုၵ်ႉၶၼႃႇလူင်လၢင် ထၢၼ်ႈပေႃးၸမ်တၵ်းတၢႆဢေႃႈ။ ယူႇၵႃႈတီႈၼႆႈလႄႈ ပႂ်ႉထႃႈယူႇတႃႉ။ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈပူၼ်ႉၶဝ်ၵႂႃႇဢိတ်းၼိုင်ႈယဝ်ႉၸင်ႇ ၶုပ်ႉမုပ်ႇၵႃႈၼိူဝ်လိၼ်လႄႈ ပေႃးၶိင်ႇၼႃႇရီႇတုၵ်ႉၶၼၼ်ႉ ပူၼ်ႉမၼ်းၸဝ်ႈၵႂႃႇလႆႈ ၼင်ႇႁိုဝ်တၵ်းပူၼ်ႉၵႂႃႇၸိုင် သူးတွင်းလႄႈဝႃႈ၊ ပေႃႈဢိူၺ်း၊ ပေႃႈၵဝ်ၶႃႈ၊ ၸဝ်ႈႁဝ်းတတ်းၼိူင်ႇလႆႈၵူႈၸိူဝ်ႉၵူႈပိူင်တီႈၶႃႈဢေႃႈ။ ႁႂ်ႈၵွၵ်းၼႆႉ ပိူင်ႈသေၵႃႈတီႈၵဝ်ၶႃႈသေၵမ်းတီႈၶႃႈ။ ၼႂ်းဝႃႈၼၼ်သေၵေႃႈ ယႃႇႁႂ်ႈပဵၼ်ဢလူဝ်ႇၵဝ်ၶႃႈ၊ ႁႂ်ႈပဵၼ်ၸွမ်းၵႃႈၼင်ႇဢၼ် ဢလူဝ်ႇၸဝ်ႈႁဝ်းမီးၼၼ်ႉသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းမႃးလႄႈ ထူပ်းႁၼ်ၶဝ်သၢမ်ၵေႃႉၼၼ်ႉ ၼွၼ်းလပ်းယူႇဢေႃႈ။ မၼ်းၸဝ်ႈၸင်ႇလၢတ်ႈတီႈပေႇတရုလႄႈဝႃႈ၊ သိမုၼ်ႇဢိူၺ်း၊ မႂ်းၼွၼ်းလပ်းယူႇႁိုဝ်း။ ႁႂ်ႈတိုၼ်ႇဝႆႉၼႂ်းၸူဝ်ႈ 1 မွင်းၵူၺ်း မႂ်းဢမ်ႇတတ်းၼိူင်ႇလႆႈႁိုဝ်း။ ဝႃႈၼင်ႇၼႆလႄႈ သမ်ႉလၢတ်ႈတီႈၶဝ်လႄႈဝႃႈ၊ ၼင်ႇႁိုဝ်သူတၵ်းဢမ်ႇၸွမ်းၵႂႃႇ ၵႃႈၼႂ်းတၢင်းဢၼ်ၸူဝ်းၵႂႃႇၸူဝ်းပႆ ၼႂ်းဢပျတ်ႈၸိုင် သူးတွင်းလႄႈ ပႂ်ႉထႃႈယူႇတႃႉ။ ဝိၺိၺ်ႇၸႂ်ၶႅင်သေၵေႃႈ ၼိူဝ်ႉလိူတ်ႈႁႅင်းလဵၵ်ႉဢေႃႈ။ ဝႃႈၼင်ႇၼႆယဝ်ႉၸင်ႇ သမ်ႉၵႂႃႇထႅင်ႈလႄႈ သူးတွင်းထႅင်ႈၸိူင်ႉၼင်ႇၵႂၢမ်း ၵမ်းဢွၼ်တၢင်းၼၼ်ႉယူႇဢေႃႈ။ လိုၼ်းၼၼ်ႉ မၼ်းၸဝ်ႈၶိုၼ်းမႃးတီႈၶဝ်ၸိူဝ်းၼၼ်ႉလႄႈ ထူပ်းႁၼ်ၶဝ်ၼွၼ်းလပ်းယူႇ၊ မၢၵ်ႇတႃၶဝ်မွႆႈၼႃႇ ထၢၼ်ႈပေႃးဢမ်ႇမိုၼ်းတႃလႆႈယဝ်ႉလႄႈ တၵ်းလႆႈလဝ်ႈလၢတ်ႈတီႈမၼ်းၸဝ်ႈၸိူင်ႉႁိုဝ် ယင်းဢမ်ႇႁူႉယဝ်ႉဢေႃႈ။ လိုၼ်းၼၼ်ႉ မၼ်းၸဝ်ႈၶိုၼ်းမႃးတီႈၶဝ် ထူၼ်ႈပွၵ်ႈတီႈသၢမ်သေလႄႈ လၢတ်ႈဝႃႈ၊ သူယင်းၼွၼ်းလပ်းလႄႈ လိုဝ်ႈၼိမ်ၼိမ်ယူႇႁိုဝ်း။ ပေႃးယဝ်ႉ၊ ဢၶိင်ႇမၼ်းႁွတ်ႈမႃးယဝ်ႉ။ တူၺ်းလူး၊ ၸဝ်ႈလုၵ်ႈၵူၼ်း လႆႈၶၢမ်ႇတၢင်းဢၼ်ဢၢပ်ႈၵႃႈၼႂ်းမိုဝ်းၵူၼ်းႁၢႆႉတင်းလၢႆယဝ်ႉ။ ဢွၼ်ၵၼ်လုၵ်ႉတႃႉ ၵႂႃႇတႃႉႁဝ်း။ ႁၼ်ႁိုဝ်ႉ ၵေႃႉဢၼ်ဢဝ်ၵဝ်ဢၢပ်ႈၼၼ်ႉ ႁွတ်ႈမႃးယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈယၢမ်းဢၼ် ၸဝ်ႈယေႇသု ယင်းလၢတ်ႈယူႇၸိူဝ်ႉၼင်ႇၼၼ်ၼၼ်ႉ ယုတႃႉဢိသၵႃႇရိဢုတ်ႈ ဢၼ်ၶဝ်ႈပႃးၼႂ်းတမၢၼ်ႇၸဝ်ႈ 12 ပႃးၼၼ်ႉ ႁွတ်ႈမႃးၵမ်းလဵဝ်ဢေႃႈ။ ၽၢႆႇလင်မၼ်းၵေႃႈ ၵူၼ်းဢၼ်ပဵၼ်မုၵ်ႉပဵၼ်ၸိူဝ်း ဢၼ်ယိၵ်ႈပရေႃးႁဵၵ်ႈလူင်ၶဝ်၊ သြႃႇမေႃၵျၢမ်းထမ်ႇမႃႉၶဝ် တင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်မဵဝ်းၸူးၶဝ်တင်းလၢႆ ပွႆႇၸႂ်ႉမႃးၼၼ်ႉ ပႃးၶွၼ်ႉပႃးလႅဝ်းလႄႈ ၸွမ်းမႃးဢေႃႈ။ ၵေႃႉဢၼ်ဢဝ်မၼ်းၸဝ်ႈဢၢပ်ႈၼၼ်ႉ သႂ်ႇၵႂၢမ်းၵၼ်ဝႆႉတင်းၶဝ်လႄႈဝႃႈ၊ ၵေႃႉဢၼ်ၵဝ်ၼူမ်ၼၼ်ႉ ပဵၼ်ၵေႃႉဢၼ်သူမီးဢလူဝ်ႇၼၼ်ႉယဝ်ႉ။ တီႉဢဝ်မၼ်း ႁဵတ်းတၢင်းသတိလႄႈ ဢဝ်ၵႂႃႇတႃႉ ဝႃႈၼင်ႇၼႆဢေႃႈ။ ယုတႃႉၵေႃႈ ႁွတ်ႈမႃးၵမ်းလဵဝ်လႄႈ ၵႂႃႇၸူးမၼ်းၸဝ်ႈသေ တၵ်ႉလၢတ်ႈလႄႈဝႃႈ၊ သြႃႇၸဝ်ႈ ဝႃႈၼင်ႇၼႆသေယဝ်ႉ ၼူမ်မၼ်းၸဝ်ႈဢေႃႈ။ ၶဝ်ၸိူဝ်းၼၼ်ႉ ဢွၼ်ၵၼ်ယိပ်းၵမ်တီႉဢဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ ၵူၼ်းဢၼ်ၸုၵ်းယူႇၵႃႈတီႈၼၼ်ႈၵေႃႉၼိုင်ႈ ထွတ်ႇလႅဝ်းၽၼ်းၺႃးၶႃႈၶုၼ်ယိၵ်ႈပရေႃးႁဵၵ်ႈၶဝ်ၵေႃႉၼိုင်ႈ ဝၢၼ်ႇႁူမၼ်းၶၢတ်ႇၵႂႃႇဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု လၢတ်ႈတီႈၶဝ်လႄႈဝႃႈ၊ သူပႃးဢဝ်ၶွၼ်ႉဢဝ်လႅဝ်းလႄႈ မႃးတီႉဢဝ်ၵဝ် မိူၼ်ၸိူဝ်ႉၼင်ႇသူတီႉၵူၼ်းၸူၼ်ၼၼ်ႉလူင်ပေႇ။ ၵဝ်မီးယူႇတီႈသူလႄႈ သင်ႇသွၼ်ပၼ်ၵႃႈၼႂ်းၸရွပ်ႈႁေႃးတြႃးယူႇ ၵူႈဝၼ်းၵူႈဝၼ်းသေၵေႃႈ သူဢမ်ႇတီႉဢဝ်ၵဝ်။ ၼႂ်းဝႃႈၼၼ်သေၵေႃႈ လွင်ႈၼင်ႇႁိုဝ် ဢၼ်မႃးၼႂ်းၵျၢမ်းလိၵ်ႈ တၵ်းပီႉၸုမ်ႇၸိူင် ၸင်ႇပဵၼ်ဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တမၢၼ်ႇၸဝ်ႈတင်းလၢႆ ပႅတ်ႈဝႆႉမၼ်းၸဝ်ႈလႄႈ ဢွၼ်ၵၼ်လႅၼ်ႈပၢႆႈဢေႃႈ။ ၵူၼ်းၼုမ်ႇၵေႃႉၼိုင်ႈ ဢၼ်ဝႆၽႃႈပၼ်ႇၶျေႃး ၽိုၼ်လဵဝ်ၵူၺ်းၼၼ်ႉ ၸွမ်းၸဝ်ႈယေႇသုၵႂႃႇလႄႈ ၵူၼ်းၸိူဝ်းၼၼ်ႉ တီႉၺွပ်းဢဝ်မၼ်းဢေႃႈ။ မၼ်းၵေႃႈ ပႅတ်ႈဝႆႉၽႃႈဝႆမၼ်းသေလႄႈ ပၢႆႈဢွၵ်ႇလူၺ်ႈတူဝ်ပူၺ်သေ ၵႃႈၼႂ်းမိုဝ်းၶဝ်ၵႂႃႇဢေႃႈ။ မိူဝ်ႈၼၼ်ႉ ၶဝ်ဢဝ်ၸဝ်ႈယေႇသု ၵႂႃႇသူင်ႇတီႈႁိူၼ်းၶုၼ်ယိၵ်ႈပရေႃးႁဵၵ်ႈဢေႃႈ။ ၵႃႈတီႈၶုၼ်ၼၼ်ႉ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်လႂ် တင်းသြႃႇမေႃၵျၢမ်းထမ်ႇမႃႉတင်းလၢႆ ၸုတုမ်ၵၼ်ယူႇဢေႃႈ။ ပေႇတရုၵေႃႈ ယူႇႁၢင်ႇႁၢင်ႇသေ ၸွမ်းမၼ်းၸဝ်ႈၵႂႃႇထိုင်ႁွတ်ႈ ၵႃႈတီႈပၢင်ႇဝၢင်းႁိူၼ်းၶုၼ်ယိၵ်ႈပရေႃးႁဵၵ်ႈယဝ်ႉၸင်ႇ ၼင်ႈဢွမ်ႇၽႆးယူႇလူၺ်ႈၵၼ်တင်း ၵူၼ်းပႂ်ႉယၢမ်းတင်းလၢႆဢေႃႈ။ ယိၵ်ႈပရေႃးႁဵၵ်ႈလူင် ဢိၵ်ႇတင်း ၶုၼ်တီႈလုမ်းတင်းလၢႆ ႁႃသၢၵ်ႈသေႇ ႁႂ်ႈလႆႈဢဝ်ၸဝ်ႈယေႇသုတၢႆသေၵေႃႈ ဢမ်ႇထူပ်းဢမ်ႇလႆႈသေမဵဝ်း။ ၵူၼ်းၼမ်ၼႃႇ မႃးၶၢမ်ႇသၢၵ်ႈသေႇဢၼ် ဢမ်ႇၸိုဝ်ႈဢမ်ႇၸႂ်ႈ ၽၢႆႇၼိုင်ႈတၢင်းမၼ်းၸဝ်ႈသေၵေႃႈ လွင်ႈတၢင်းဢၼ်ၶဝ်လၢတ်ႈၼၼ်ႉ ဢမ်ႇမႅၼ်ႈၵၼ်။ ၵူၼ်းၵမ်ႈၽွင်ႈလုၵ်ႉလႄႈ ၶၢမ်ႇသၢၵ်ႈသေႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ယူႇၽၢႆႇၼိုင်ႈတၢင်းမၼ်းၸဝ်ႈလႄႈ လၢတ်ႈဝႃႈ၊ ႁဝ်းလႆႈငိၼ်းၵေႃႉၼႆႉလၢတ်ႈဝႃႈ၊ ၵဝ်တၵ်းၵိူၼ်ႇယႃႉၵျွင်းပိၵ်ႈမၢၼ်ႇၸဝ်ႈဢၼ် ဢဝ်တင်းမိုဝ်းၵူၼ်းႁဵတ်းဝႆႉၼၼ်ႉပႅတ်ႈသေယဝ်ႉ၊ ဝၢႆးသေၼၼ်ႉ 3 ဝၼ်း ၵဝ်တၵ်းၶိုၼ်းတႄႇႁဵတ်းၵျွင်းပိၵ်ႈမၢၼ်ႇၸဝ်ႈလင်ၼိုင်ႈ ဢၼ်ဢမ်ႇလႆႈဢဝ်မိုဝ်းၵူၼ်းႁဵတ်းၼၼ်ႉဢေႃႈ ဝႃႈၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ဝႃႈၸိူဝ်ႉၼင်ႇႁိုဝ်သေၵေႃႈ လွင်ႈတၢင်းဢၼ်ၶဝ်ၶၢမ်ႇသၢၵ်ႈသေႇၼၼ်ႉ ဢမ်ႇမႅၼ်ႈၵၼ်သေဢိတ်း။ ၶုၼ်ယိၵ်ႈပရေႃးႁဵၵ်ႈၼၼ်ႉ ၽိုတ်ႇလုၵ်ႉၽၢႆႇၼႃႈၵူၼ်းတင်းလၢႆသေလႄႈ ထၢမ်တီႈၸဝ်ႈယေႇသုလႄႈဝႃႈ၊ မႂ်းဢမ်ႇမီးလွင်ႈဢၼ်တေၶိုၼ်းတွပ်ႇတၢင်းဢၼ်ၶဝ်တၢင်ႇဢပျတ်ႈတီႈမႂ်းၼႆႉ သေၸိူဝ်ႉသေပိူင်ယဝ်ႉႁိုဝ်း ဝႃႈၼင်ႇၼႆသေၵေႃႈ မၼ်းၸဝ်ႈယူႇတဵတ်ႈတဵတ်ႈယူႇ ယင်းဢမ်ႇၶိုၼ်းတွပ်ႇသေၶေႃႈသေၵမ်း။ ၶုၼ်ယိၵ်ႈပရေႃးႁဵၵ်ႈသမ်ႉ ထၢမ်ထႅင်ႈလႄႈဝႃႈ၊ မႂ်းပဵၼ်ၸဝ်ႈၶရိၸ်ႈ လုၵ်ႈၽြႃးပဵၼ်ၸဝ်ႈ ၸဝ်ႈမၢင်ႇၵလႃႇၼၼ်ႉ ၸႂ်ႈတႄႉႁိုဝ်း ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၵဝ်ပဵၼ်ဢေႃႈ။ မိူဝ်းၼႃႈထႃႈလိုၼ်း သူတၵ်းလႆႈႁၼ်ၸဝ်ႈလုၵ်ႈၵူၼ်း ၼင်ႈယူႇၽၢႆႇၶႂႃၸဝ်ႈဢၼၼ်ႇတတၼ်းၶူဝ်းသေလႄႈ မႃးၵႃႈၼိူဝ်မွၵ်ႇၵုမ်ႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ယိၵ်ႈပရေႃးႁဵၵ်ႈၼၼ်ႉ ၸၵ်ႉသိၵ်ႇသိူဝ်ႈယဝ်းတူဝ်ၸဝ်ႈၵဝ်ႇသေလႄႈ လၢတ်ႈထႅင်ႈလႄႈဝႃႈ၊ ႁဝ်းတၵ်းလူဝ်ႇသၢၵ်ႈသေႇဢၼ်လႂ်ထႅင်ႈလူးၵွၼ်ႇ။ သူလႆႈငိၼ်းၵႂၢမ်းဢၼ်လၢတ်ႈပူၼ်ႉလိူဝ် ၽြႃးပဵၼ်ၸဝ်ႈယဝ်ႉ။ သူမီးလွင်ႈတၵ်းလၢတ်ႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ဝႃႈၼႆ ၶဝ်တင်းသဵင်ႈတင်းလူင် ၽွမ်ႉၵၼ်တႅပ်းတတ်းဢေႃႈ။ မိူဝ်ႈၼၼ်ႉ ၵမ်ႈၽွင်ႈထူမ်ႇၼမ်ႉလၢႆးသႂ်ႇမၼ်းၸဝ်ႈဢေႃႈ။ ၶဝ်ပုၵ်ႉတႃမၼ်းၸဝ်ႈယဝ်ႉၸင်ႇ ဢဝ်တႃမိုဝ်းထုပ်ႉသႂ်ႇမၼ်းၸဝ်ႈသေယဝ်ႉ ထၢမ်ဝႃႈ၊ ၽႂ်ပေႃႉထုပ်ႉမႂ်း တၵ်းတူၺ်းလူး ဝႃႈၼင်ႇၼႆဢေႃႈ။ ၵူၼ်းဢွၼ်ႇၶုၼ်တင်းလၢႆၵေႃႈ ႁပ်ႉဢဝ်မၼ်းၸဝ်ႈလႄႈ ပေႃႉထုပ်ႉမၼ်းၸဝ်ႈဢေႃႈ။ ၼႂ်းမိူဝ်ႈဢၼ် ပေႇတရုမီးယူႇ ၵႃႈၼႂ်းပၢင်ႇဝၢင်းႁိူၼ်းၶုၼ်ယိၵ်ႈပရေႃးႁဵၵ်ႈယူႇၼၼ်ႉၸိုင်၊ မႄႈယိင်းဢွၼ်ႇဢၼ်ပဵၼ် ၵူၼ်းၸႂ်ႉႁိူၼ်းၶုၼ်ယိၵ်ႈပရေႃးႁဵၵ်ႈၼၼ်ႉၵေႃႉၼိုင်ႈမႃးလႄႈ ႁၼ်ပေႇတရု ဢွမ်ႇၾႆးယူႇၼၼ်ႉသေလႄႈ ယၵ်ႉတူၺ်းၼႃႈမၼ်းၸေးၸေးသေယဝ်ႉ လၢတ်ႈဝႃႈ၊ မႂ်းၼႆႉၵေႃႈ လႆႈယူႇလူၺ်ႈၵၼ်တင်းယေႇသု ၵူၼ်းဝဵင်းၼႃႇၸရႅတ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မၼ်းထဵင်ပႅတ်ႈလႄႈ လၢတ်ႈဝႃႈ၊ ၵဝ်ဢမ်ႇႁူႉၸၵ်းမၼ်း၊ လွင်ႈဢၼ်မႂ်းလၢတ်ႈၼႆႉ ၵဝ်ဢမ်ႇႁူႉ ဝႃႈၼင်ႇၼႆသေယဝ်ႉ မၼ်းပၢႆႈဢွၵ်ႇၵႂႃႇ ၵႃႈတီႈၼႃႈၽၵ်းတူဝၢင်းႁိူၼ်းၼၼ်ႉလႄႈ မိူဝ်ႈၼၼ်ႉ ၵႆႇၶၼ်ဢေႃႈ။ မိူဝ်ႈၼၼ်ႉ မႄႈယိင်းဢွၼ်ႇဢၼ်ပဵၼ်ၵူၼ်းၸႂ်ႉၼၼ်ႉ ႁၼ်မၼ်းထႅင်ႈသေယဝ်ႉ သမ်ႉမွၵ်ႇလၢတ်ႈတီႈၵူၼ်းဢၼ်ၸုၵ်းယူႇႁိမ်းၼၼ်ႉထႅင်ႈလႄႈဝႃႈ၊ မၼ်းပဵၼ်ၵူၼ်းဢၼ်ၶဝ်ႈပႃးၼႂ်းၶဝ်ၸိူဝ်းၼၼ်ႉၵေႃႉၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ပေႇတရုထဵင်ပႅတ်ႈထႅင်ႈဢေႃႈ။ ယူႇထႅင်ႈၵမ်းၼိုင်ႈလႄႈ ၵူၼ်းဢၼ်ၸုၵ်းယူႇႁိမ်းၼၼ်ႉ လၢတ်ႈတီႈမၼ်းလႄႈဝႃႈ၊ ၸႂ်ႈယဝ်ႉ၊ မႂ်းၵေႃႈပဵၼ်ၵူၼ်းၶဝ်ၼၼ်ႉတႄႉယဝ်ႉ။ လွင်ႈမၼ်းၸမ်ႉ မႂ်းပဵၼ်ၵူၼ်းမိူင်းၵႃႇလိလႄးဢေႃႈ ဝႃႈၼင်ႇၼႆဢေႃႈ။ မၼ်းၵေႃႈ တိူင်ႇၵဝ်ႇလႄႈ ၵိၼ်ႇလၢတ်ႈဝႃႈ၊ ၵဝ်ဢမ်ႇႁူႉၵေႃႉဢၼ်သူလၢတ်ႈၼႆႉ ဝႃႈၼင်ႇၼႆဢေႃႈ။ ၵႆႇသမ်ႉ ၶၼ်ထႅင်ႈပွၵ်ႈၼိုင်ႈဢေႃႈ။ ပေႇတရု ၶုၵ်းၸႂ်လႆႈၵႂၢမ်းဢၼ်ၸဝ်ႈယေႇသု လၢတ်ႈဝႆႉတီႈမၼ်းလႄႈဝႃႈ၊ ၸူဝ်ႈဢၼ်ၵႆႇဢမ်ႇပႆႇၶၼ်သွင်ပွၵ်ႈၼၼ်ႉၸိုင် မႂ်းတၵ်းထဵင်ပႅတ်ႈၵဝ်ထူၼ်ႈထိုင်သၢမ်ပွၵ်ႈဢေႃႈ ဝႃႈၼင်ႇၼႆၼၼ်ႉလႄႈ မိူဝ်ႈဢၼ်ၶႆႈၸႂ်ဝူၼ်ႉၸႂ်မႅၼ်ႈလူၺ်ႈလွင်ႈၼၼ်ႉၸိုင် မၼ်းႁွင်ႉႁႆႈဢေႃႈ။ မႃႇၵု ဢၶၢၼ်းလူင် 15။ မိူဝ်ႈဢၼ်ထိုင်ၶိင်ႇႁူဝ်ၼႂ်ၸဝ်ႉၸဝ်ႉၸိုင် ယိၵ်ႈပရေႃးႁဵၵ်ႈလူင်ၶဝ် ႁိပ်းၼႅတ်ႈတိူင်ႇပၢင်ႇဢုပ်ႇၵုမ်လူၺ်ႈၵၼ်တင်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်လႂ်၊ သြႃႇမေႃၵျၢမ်းထမ်ႇမလႂ် ဢိၵ်ႇတင်း ၶုၼ်လုမ်းတင်းလၢႆသေယဝ်ႉ ၶဝ်မတ်ႉမိုဝ်းၸဝ်ႈယေႇသုသေလႄႈ ဢဝ်ၵႂႃႇဢၢပ်ႈပၼ်တီႈၶုၼ်ပိလၢတ်ႈဢေႃႈ။ ၶုၼ်ပိလၢတ်ႈၵေႃႈ ထၢမ်မၼ်းၸဝ်ႈလႄႈဝႃႈ၊ မႂ်းၸႂ်ႈၶုၼ်ႁေႃၶမ်းၵျူးႁိုဝ်း။ ဝႃႈၼင်ႇၼႆလႄႈ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ မႅၼ်ႈၸွမ်းၵႃႈၼင်ႇဢၼ်ၸဝ်ႈထၢမ်ၼႆႉယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ယိၵ်ႈပရေႃးႁဵၵ်ႈလူင်ၶဝ် တၢင်ႇဢပျတ်ႈၼမ်ၼႃႇတီႈမၼ်းၸဝ်ႈဢေႃႈ။ ၶုၼ်ပိလၢတ်ႈသမ်ႉ ထၢမ်မၼ်းၸဝ်ႈထႅင်ႈလႄႈဝႃႈ၊ မႂ်းဢမ်ႇၶိုၼ်းတွပ်ႇၵႃႈသင်ယဝ်ႉႁိုဝ်း။ တူၺ်းလူး၊ ၶဝ်ႁႃဢပျတ်ႈတၢၵ်ႇသႂ်ႇမႂ်းၼမ်ၼႃႇယဝ်ႉ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ မၼ်းၸဝ်ႈဢမ်ႇၶိုၼ်းတွပ်ႇသေၶေႃႈသေၵမ်းလႄႈ ၶုၼ်ပိလၢတ်ႈသမ်ႉ ပေႃးဢမ်ႇၼႃႇဢေႃႈ။ ၼႂ်းပွႆးပသၶႃႇၵူႈပွၵ်ႈၼၼ်ႉ ၶုၼ်ပိလၢတ်ႈယၢမ်ႈပွႆႇၵူၼ်းထွင်ႇဢွၵ်ႇပၼ်ယေးၵေႃႉ ဢၼ်ၵူၼ်းတင်းလၢႆယွၼ်းဢဝ်ၼၼ်ႉဢေႃႈ။ မိူဝ်ႈယၢမ်းၼၼ်ႉ မီးၵူၼ်းထွင်ႇၵေႃႉၼိုင်ႈ ဢၼ်လႆႈၸိုဝ်ႈပႃႇရပ်ႉပႃႉၼၼ်ႉ လုၵ်ႉပိုၼ်ႉမိူင်းလႄႈ လႆႈဢဝ်ဢသၢၵ်ႈပိူၼ်ႈတၢႆ ၼႂ်းမိူဝ်ႈဢၼ် မၼ်းႁဵတ်းၵၢၼ်လုၵ်ႉပိုၼ်ႉမိူင်းၼၼ်ႉဢေႃႈ။ ၵူၼ်းတင်းလၢႆ ၸုတုမ်ၵၼ်မႃးၼမ်ၼႃႇလႄႈ ၽွမ်ႉၵၼ်ယွၼ်းတီႈၶုၼ်ပိလၢတ်ႈ ႁႂ်ႈႁဵတ်းၸွမ်းၵႃႈၼင်ႇဢၼ် ယၢမ်ႈႁဵတ်းမႃးၼၼ်ႉဢေႃႈ။ ၶုၼ်ပိလၢတ်ႈၵေႃႈ ထၢမ်ၶဝ်လႄႈဝႃႈ၊ သူၶႂ်ႈႁႂ်ႈၵဝ်ပွႆႇလွတ်ႈၶုၼ်ႁေႃၶမ်းၵျူးၼၼ်ႉႁိုဝ်း။ ဝႃႈၼင်ႇၼႆၼၼ်ႉ ပိူဝ်ႈဢၼ်ၶုၼ်ၼၼ်ႉႁူႉလွင်ႈဢၼ် ယိၵ်ႈပရေႃးႁဵၵ်ႈလူင်ၸိူဝ်းၼၼ်ႉ ငိၼ်းၸင်းမၼ်းၸဝ်ႈၼႃႇလူင်လၢင်လႄႈ ၸင်ႇဢဝ်မၼ်းၸဝ်ႈ ဢၢပ်ႈၸိူဝ်ႉၼင်ႇၼၼ်ၼၼ်ႉဢေႃႈ။ မိူဝ်ႈၼၼ်ႉ ယိၵ်ႈပရေႃးႁဵၵ်ႈလူင်ၸိူဝ်းၼၼ်ႉ တိုၵ်းသူၼ်းမူႇၵူၼ်းတင်းလၢႆ ႁႂ်ႈယွၼ်းၶုၼ်ပီႇလၢတ်ႈ ပွႆႇပႃႇရပ်ႉပႃႉၵူၺ်း ပၼ်တီႈၶဝ်ဢေႃႈ။ ၶုၼ်ပီႇလၢတ်ႈၸင်ႇ ထၢမ်တီႈမူႇၵူၼ်းလႄႈဝႃႈ၊ ပေႃးပဵၼ်ၼႆၸိုင် တီႈၵေႃႉဢၼ်သူႁွင်ႉႁဵၵ်ႈဝႃႈ ၶုၼ်ႁေႃၶမ်းၵျူးၼႆႉ ၵဝ်တၵ်းလႆႈႁဵတ်းၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းပဝ်ႇသႅၼ်ႇလႄႈ လၢတ်ႈဝႃႈ၊ ဢဝ်မၼ်းတွၵ်ႇၸပ်းဝႆႉ ၵႃႈၼိူဝ်သဝ်မႆႉဝႃးမိုဝ်းသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၶုၼ်ပီႇလၢတ်ႈသမ်ႉ ထၢမ်ထႅင်ႈလႄႈဝႃႈ၊ ၵွပ်ႈသင် မၼ်းႁဵတ်းမႅၼ်ႈဢပျတ်ႈၵႃႈသင် ဝႃႈၼင်ႇၼႆသေၵေႃႈ ၶဝ်ယိင်ႈၶႅၼ်းပဝ်ႇသႅၼ်ႇႁႅင်းၼႃႇလႄႈ လၢတ်ႈဝႃႈ၊ ဢဝ်မၼ်းတွၵ်ႇၸပ်းဝႆႉ ၵႃႈၼိူဝ်သဝ်မႆႉဝႃးမိုဝ်းသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၶုၼ်ပီႇလၢတ်ႈၵေႃႈ ၼင်ႇႁိုဝ်မူႇၵူၼ်းတင်းလၢႆ တၵ်းပျေႇၸႂ်ၸိုင် ပွႆႇလွတ်ႈပႃႇရပ်ႉပႃႉ ပၼ်ပုၼ်ႈၶဝ်ယဝ်ႉၸင်ႇ ပေႃႉယႅၼ်ႉၸဝ်ႈယေႇသုသေလႄႈ ဢဝ်ဢၢပ်ႈပၼ် ႁႂ်ႈၶဝ်လႆႈတွၵ်ႇၸပ်း ၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉသေဢေႃႈ။ မိူဝ်ႈၼၼ်ႉ ၵူၼ်းသိုၵ်းၶဝ် ဢဝ်ၸဝ်ႈယေႇသုၵႂႃႇ ၵႃႈၼႂ်းတပ်ႉဢၼ်မီးၼႂ်းပၢင်ႇဝၢင်းႁေႃၼၼ်ႉသေယဝ်ႉ ႁွင်ႉဢဝ်ၵူၼ်းသိုၵ်းတင်းမူတ်းမႃး ၸုတုမ်ၵၼ်ဢေႃႈ။ ၶဝ်ဢဝ်သိူဝ်ႈယၢဝ်းလႅင်ၵၢမ်ႇၽိုၼ်ၼိုင်ႈ ၼုင်ႈမႆပၼ်မၼ်းၸဝ်ႈလႄႈ ဢဝ်ၶိူဝ်းၼၢမ် သၢၼ်ႁဵတ်းပဵၼ်ၶူၺ်ႇသလၽူႇသေ သုပ်းသႂ်ႇတီႈႁူဝ်မၼ်းၸဝ်ႈဢေႃႈ။ ဝၢႆးၼၼ်ႉ ၶဝ်ဢွၼ်ၵၼ်ႁဵတ်းႁၢင်ႈ ရူဝ်ႇသေႇၵူဝ်ယမ်တီႈမၼ်းၸဝ်ႈလႄႈ လၢတ်ႈဝႃႈ၊ ၶုၼ်ႁေႃၶမ်းၵျူးတီႈၶႃႈဢိူၺ်း၊ ႁႂ်ႈၸဝ်ႈႁဝ်းဢသၢၵ်ႈယိုၼ်းယၢဝ်းသေၵမ်းလူၺ်ႈတီႈၶႃႈ ဝႃႈၼင်ႇၼႆဢေႃႈ။ ၶဝ်ဢဝ်ၶွၼ်ႉမႆႉဢေႃႈ ပေႃႉယႅၼ်ႉႁူဝ်မၼ်းၸဝ်ႈ၊ ထူမ်ႇၼမ်ႉလၢႆးသႂ်ႇမၼ်းၸဝ်ႈသေယဝ်ႉ ၶုပ်ႉၶဝ်ႇလႄႈ ဢွၼ်ၵၼ်ၵူမ်ႈႁူဝ်ၵွမ်းႁူဝ်ပၼ်တီႈမၼ်းၸဝ်ႈဢေႃႈ။ လိုၼ်းသေၶဝ်ႁဵတ်းပႅတ်ႈၶူဝ်ယဝ်ႉယဝ်ႉၼၼ်ႉ ၶဝ်ထွတ်ႇဢဝ်သိူဝ်ႈယၢဝ်းလႅင်ၵၢမ်ႇၼၼ်ႉသေလႄႈ ၶိုၼ်းၼုင်ႈပၼ်ၶူဝ်းၼုင်ႈမၼ်းၸဝ်ႈသေယဝ်ႉၸင်ႇ ၶဝ်ဢဝ်မၼ်းၸဝ်ႈဢွၵ်ႇၵႂႃႇ ႁႂ်ႈလႆႈတွၵ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းသေဢေႃႈ။ ၼႂ်းၶၢဝ်းတၢင်းၼၼ်ႉ ၶဝ်ႁူပ်ႉထူပ်းၵူၼ်းၵေႃႉၼိုင်ႈ ၸိုဝ်ႈသိမုၼ်ႇ ဢၼ်လုၵ်ႉသေၵႃႈတီႈဝၼ်းၼွၵ်ႈ ၶဝ်ႈဝဵင်းမႃးယူႇၼၼ်ႉလႄႈ ၵူၼ်းသိုၵ်းၶဝ် တဵၵ်းငႅၼ်းႁႂ်ႈမၼ်း မႅၵ်ႇသဝ်မႆႉဝႃးမိုဝ်း ၸဝ်ႈယေႇသုဢေႃႈ။ သိမုၼ်ႇၼၼ်ႉ ပဵၼ်ၵူၼ်းမိူင်းၵုရေႇၼေႇလႄႈ ပဵၼ်ပေႃႈဢလႅၵ်ႉသၼ်းတႃး ဢိၵ်ႇတင်း ရုၽုဢေႃႈ။ ၶဝ်ဢဝ်မၼ်းၸဝ်ႈ ၵႂႃႇၵႃႈတီႈလွႆၵေႃးလၵ်ႉၵေႃးထႃႉ ဢၼ်ပွင်ႇဝႃႈ ၵွင်းၵွၵ်းႁူဝ်ၼၼ်ႉယဝ်ႉၸင်ႇ ၵႃႈတီႈၼၼ်ႈ ၶဝ်ဢဝ်ၼမ်ႉမၢၵ်ႇသပိတ်ႈသူမ်ႈ လေႃးၵၼ်တင်းမူႇရၢၼ်ႇ တိုၵ်းပၼ်မၼ်းၸဝ်ႈၵိၼ်ဢေႃႈ။ ၵူၺ်းၵႃႈ မၼ်းၸဝ်ႈဢမ်ႇၵိၼ်။ ၶဝ်ဢဝ်မၼ်းၸဝ်ႈတွၵ်ႇသႂ်ႇ ၵႃႈၼိူဝ်သဝ်မႆႉဝႃးမိုဝ်းယဝ်ႉၸင်ႇ ဢဝ်ၶူဝ်းၼုင်ႈမၼ်းၸဝ်ႈၼၼ်ႉ တူၵ်းၸၢၵ်ႇၵွၵ်းမႅင်ႇၵၼ် ၽူႈလႂ်တၵ်းလႆႈၽိုၼ်လႂ်ၼၼ်ႉဢေႃႈ။ ၶိင်ႇဢၼ်ၶဝ်တွၵ်ႇမၼ်းၸဝ်ႈဝႆႉ ၵႃႈၼိူဝ်သဝ်မႆႉၼၼ်ႉ ပဵၼ်ၶိင်ႇၵၢင်ၼႂ် 9 မူင်းဢေႃႈ။ လိၵ်ႈဢၼ်ၽုၺ်ႇၼႄဢပျတ်ႈမၼ်းၸဝ်ႈၼၼ်ႉ ဝႃႈၼႆၸမ်ႉ၊ ၶုၼ်ႁေႃၶမ်းၵျူး ဝႃႈၼင်ႇၼႆဢေႃႈ။ ၵူၼ်းၸူၼ်သွင်ၵေႃႉၵေႃႈ ၶဝ်ဢဝ်တွၵ်ႇဝႆႉ ၽၢႆႇၶႂႃၸဝ်ႈၵေႃႉၼိုင်ႈ ၽၢႆႇသၢႆႉၸဝ်ႈၵေႃႉၼိုင်ႈ လူၺ်ႈၵၼ်တင်းမၼ်းၸဝ်ႈဢေႃႈ။ ဢၼ်မီးၼႂ်းၵျၢမ်းလိၵ်ႈလႄႈဝႃႈ၊ မၼ်းလႆႈၶၢမ်ႇတၢင်းဢၼ် ၼပ်ႉဢၢၼ်ႇၶဝ်ႈပႃး ၵႃႈၼႂ်းၶဝ်ၸိူဝ်းဢၼ် ဢမ်ႇတြႃးတင်းလၢႆဢေႃႈ ဝႃႈၼင်ႇၼႆၼၼ်ႉ တႄႇၸူမ်ႇမိူဝ်ႈၼၼ်ႉယဝ်ႉဢေႃႈ။ ၵူၼ်းၸိူဝ်းဢၼ်ၵႂႃႇမႃးႁိမ်းမၼ်းၸဝ်ႈၸိူဝ်းၼၼ်ႉ ဢွၼ်ၵၼ်သႄႉသွမ်းတၢင်ႇဢပျတ်ႈ တီႈမၼ်းၸဝ်ႈယူႇ သၢၼ်ႇႁူဝ်ငွၵ်းႁူဝ်ယူႇသေလႄႈ လၢတ်ႈဝႃႈ၊ ႁေး ၵေႃႉဢၼ်ၵိုတ်းယႃႉၵျွင်းပိၵ်ႈမၢၼ်ႇၸဝ်ႈသေလႄႈ ၼႂ်း 3 ဝၼ်းၵူၺ်း တၵ်းၶိုၼ်းတေႁဵတ်းၼၼ်ႉဢူၺ်း။ တေႃႈလဵဝ် ၵႄႇသႄႇဢဝ်တူဝ်ၸဝ်ႈၵဝ်ႇသေလႄႈ လူင်းသဝ်မႆႉဝႃးမိုဝ်းမႃးတႃႉ ဝႃႈၼင်ႇၼႆဢေႃႈ။ မိူၼ်ၼင်ႇၼၼ် ယိၵ်ႈပရေႃးႁဵၵ်ႈၶဝ် ယွၵ်ႇယဝ်ႉလၢတ်ႈပႅၵ်ႈၶူဝ်လွင်ႈမၼ်းၸဝ်ႈ လူၺ်ႈၵၼ်တင်း သြႃႇမေႃၵျၢမ်းထမ်ႇမႃႉၸိူဝ်းၼၼ်ႉလႄႈဝႃႈ၊ မၼ်းၶျွတ်ႈဢဝ်ပိူၼ်ႈလႆႈ ဝႃႈၼႆယဝ်ႉ။ တူဝ်ၸဝ်ႈၵဝ်ႇ ဢမ်ႇၶျွတ်ႈဢဝ်တူဝ်ၸဝ်ႈၵဝ်ႇလႆႈ။ ႁႂ်ႈၸဝ်ႈၶရိၸ်ႈ ၶုၼ်ႁေႃၶမ်းၸူး လူင်းသဝ်မႆႉဝႃးမိုဝ်းမႃး တေႃႈလဵဝ်ၼႆႉတႃႉ။ ႁဝ်းတၵ်းဢွၼ်ၵၼ် ယုမ်ႇမၢတ်ႈမၼ်းဢေႃႈ။ ဝႃႈၼင်ႇၼႆဢေႃႈ။ ၵူၼ်းသွင်ၵေႃႉ ဢၼ်လႆႈၶၢမ်ႇတွၵ်ႇဝႆႉ ၵႃႈၼိူဝ်သဝ်မႆႉဝႃးမိုဝ်း လူၺ်ႈၵၼ်တင်းမၼ်းၸဝ်ႈၼၼ်ႉၵေႃႈ သႄႉသွမ်းတၢင်ႇဢပျတ်ႈမၼ်းၸဝ်ႈဢေႃႈ။ မိူဝ်ႈထိုင်ၶိင်ႇၵၢင်ဝၼ်းတဵင်ႈၸိုင် ၵၢင်ဝၼ်းလပ်းသိင်ႇၽိတ်းၽိတ်းၵႂႃႇတင်းမိူင်း ႁိုင် 3 မွင်းဢေႃႈ။ မိူဝ်ႈထိုင်ၶိင်ႇ 3 မွင်းဝၢႆးဝၼ်းၸိုင် ၸဝ်ႈယေႇသု ႁဵတ်းသဵင်ဢၼ်ယႂ်ႇၼႃႇ ႁွင်ႉသႅၼ်ႇလႄႈဝႃႈ၊ ဢေးလိ၊ ဢေးလိ၊ လႃးမႃးသပႃႉသၼိ၊ ဝႃႈၼင်ႇၼႆဢေႃႈ။ ၵႂၢမ်းဢၼ်မၼ်းၸဝ်ႈဝႃႈၼၼ်ႉ ပွင်ႇဝႃႈ၊ ၽြႃးၵဝ်ၶႃႈ၊ ၽြႃးၵဝ်ၶႃႈ၊ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈ ၸုၼ်ႉပႅတ်ႈၵဝ်ၶႃႈ ၸိူဝ်ႉၼင်ႇႁိုဝ်တီႈၶႃႈ။ ဝႃႈၼင်ႇၼႆဢေႃႈ။ ၵူၼ်းဢၼ်ၸုၵ်းယူႇတီႈႁိမ်းၼၼ်ႉၵမ်ႈၽွင်ႈ ငိၼ်းလႄႈ လၢတ်ႈဝႃႈ၊ ထွမ်ႇလူး၊ မၼ်းႁွင်ႉႁႃဢေးလိယႃႉဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းၵေႃႉၼိုင်ႈ လႅၼ်ႈၵႂႃႇဢဝ်ၼူၼ်းၵုၺ်သေလႄႈ ၸုမ်ႇသႂ်ႇၼႂ်းၼမ်ႉမၢၵ်ႇၸပိတ်ႈသူမ်ႈယဝ်ႉၸင်ႇ သဵပ်ႇသႂ်ႇပၢႆမႆႉဢေႃႈသေလႄႈ ယိုၼ်ႈပၼ်ႁႂ်ႈၸဝ်ႈယေႇသု ၸုပ်ႇၵိၼ်သေယဝ်ႉ လၢတ်ႈလႄႈဝႃႈ၊ ၸွင်ႇဢေးလိယႃႉ တၵ်းမႃးၶျႃးဢဝ်မၼ်းလူင်းႁိုဝ်း။ ဢမ်ႇမႃးဢဝ်ၶျႃးလူင်းႁိုဝ်း ပႂ်ႉတူၺ်းတႃႉႁဝ်း။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုသမ်ႉ ႁဵတ်းသဵင်ဢၼ်ယႂ်ႇၼႃႇ ႁွင်ႉသႅၼ်ႇလႄႈ ထွတ်ႇၸႂ်မၼ်းၸဝ်ႈၵႂႃႇသေဢေႃႈ။ မိူဝ်ႈၼၼ်ႉ ၽႃႈၵၢင်ႈတီႈမူတ်းၸၢင်ႇ ၵျွင်းပိၵ်ႈမၢၼ်ႇၸဝ်ႈ သိၵ်ႇၶၢတ်ႇၵႂႃႇ တႄႇဢဝ်တီႈႁူဝ်ၵႂႃႇ တေႃႇႁွတ်ႈထိုင်တိၼ်ဢေႃႈ။ ၶုၼ်သိုၵ်းလူင် ဢၼ်ၸုၵ်းယူႇတေႃႇၼႃႈၵၼ်တင်းမၼ်းၸဝ်ႈၼၼ်ႉ လႆႈႁၼ်လွင်ႈတၢင်းဢၼ် မၼ်းၸဝ်ႈႁွင်ႉသႅၼ်ႇထွတ်ႇၸႂ်ၸိူဝ်ႉၼင်ႇၼၼ်ၼၼ်ႉၸိုင် လၢတ်ႈလႄႈဝႃႈ၊ ၸႂ်ႈတႄႉယဝ်ႉ၊ ၵေႃႉၼႆႉ ပဵၼ်လုၵ်ႈၽြႃးပဵၼ်ၸဝ်ႈတႄႉဢေႃႈ။ ဝႃႈၼင်ႇၼႆဢေႃႈ။ ၵႃႈတီႈၼၼ်ႈ မီးမႄႈယိင်းၵမ်ႈၽွင်ႈ ယူႇတီႈဢၼ်ႁၢင်ႇႁၢင်ႇလႄႈ လွမ်ပႂ်ႉတူၺ်းယူႇဢေႃႈ။ ၼႂ်းမႄႈယိင်းၸိူဝ်းၼၼ်ႉ ပႃးၸႃႉၸဵမ်မႃႇရိ မႃႇၵတလႃႉ၊ မႃႇရိ ၵေႃႉပဵၼ်မႄႈယႃႇၵုပ်ႈ တင်းယူဝ်းသေႇ ဢိၵ်ႇတင်း သႃႇလူမ်းလႄႈ ပဵၼ်ၶဝ်ၸိူဝ်းဢၼ် ၸွမ်းပလၢင်မၼ်းၸဝ်ႈလႄႈ ႁဵတ်းလဵင်ႉႁဵတ်းလူ ၼႂ်းမိူဝ်ႈဢၼ် မၼ်းၸဝ်ႈမီးယူႇၼႂ်းဢိူင်ႇၵႃႇလိလႄးၼၼ်ႉဢေႃႈ။ မႄႈယိင်းတၢင်ႇၵေႃႉၼမ်ၼႃႇ ဢၼ်ၸွမ်းမၼ်းၸဝ်ႈသေလႄႈ မႃးႁွတ်ႈမႃးထိုင် တီႈဝဵင်းယေႇရုသလႅမ်ႇၸိူဝ်းၼၼ်ႉၵေႃႈ ပႃးၵႃႈတီႈၼၼ်ႈဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇႁူဝ်ၶမ်ႈ ၼႂ်းဝၼ်းဢၼ်မႄးႁႅၼ်းထႃႈၼၼ်ႉ ပဵၼ်ဝၼ်းၽိတ်ႈသိၼ်လူင် ၵူၼ်းၸူးၶဝ်ၼၼ်ႉၸိုင်၊ ယူဝ်းသႅပ်ႈ ၵူၼ်းဝဵင်းဢရိမသႄး ၵေႃႉပဵၼ်ၶုၼ်လုမ်းလႄႈ မီးသရေႇ ပဵၼ်ၵူၼ်းဢၼ်မုင်ႈထႃႈမွင်းထႃႈ မိူင်းၽြႃးပဵၼ်ၸဝ်ႈၼၼ်ႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေလႄႈ ၶဝ်ႈၸူးတီႈၶုၼ်ပိလၢတ်ႈလႄႈ ယွၼ်းတူဝ်တၢႆၸဝ်ႈယေႇသုဢေႃႈ။ ၶုၼ်ပိလၢတ်ႈ လႆႈငိၼ်းလွင်ႈဢၼ် တေႃႈလဵဝ်ၼႆႉ ၸဝ်ႈယေႇသုတၢႆယဝ်ႉ ဝႃႈၼႆၼၼ်ႉ ဢၢမ်းၼႃႇလူင်လၢင်သေယဝ်ႉ ႁွင်ႉၶုၼ်သိုၵ်းလူင်ၼၼ်ႉမႃးလႄႈ ထၢမ်ဝႃႈ၊ မၼ်းတၢႆႁိုင်ယဝ်ႉႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းလႆႈငိၼ်းၵႂၢမ်းၶုၼ်သိုၵ်းလူင်ဝႃႈ မၼ်းၸဝ်ႈတၢႆတႄႉယဝ်ႉၼၼ်ႉၸိုင် ဢဝ်တူဝ်တၢႆမၼ်းၸဝ်ႈ ဢၢပ်ႈပၼ်တီႈယူဝ်းသႅပ်ႈဢေႃႈ။ ယူဝ်းသႅပ်ႈၵေႃႈ သိုဝ်ႉၽႃႈပၢၼ်ႇဢၼ်ၶျေႃးမႃးလႄႈ ၶျႃးတူဝ်တၢႆမၼ်းၸဝ်ႈလူင်းယဝ်ႉၸင်ႇ ဢဝ်ၽႃႈပၢၼ်ႇၼၼ်ႉ ၶႅၼ်းႁေႃႇသေယဝ်ႉ သွင်းသႂ်ႇဝႆႉ ၵႃႈၼႂ်းပိူင်ပႃႇႁဵဝ်ႈ ဢၼ်ၶုတ်းမူင်ႇဝႆႉ ၵႃႈၼႂ်းၼႃႈၽႃႁိၼ်ၼၼ်ႉဢေႃႈ။ မၼ်းဢဝ်မၢၵ်ႇႁိၼ်လူင် ၵိင်ႈသႂ်ႇဝႆႉ ၵႃႈတီႈပၢၵ်ႇႁူးပိူင်ပႃႇႁဵဝ်ႈၼၼ်ႉဢေႃႈ။ မႃႇရိ မၵ်ႉၵတလႃႉ တင်းမႃႇရိ မႄႈယူဝ်းသေႇၶဝ် လႆႈႁၼ်တီႈဢၼ် ဢဝ်တူဝ်တၢႆမၼ်းၸဝ်ႈဝႆႉၼၼ်ႉဢေႃႈ။ မႃႇၵု ဢၶၢၼ်းလူင် 16။ မိူဝ်ႈဢၼ်ဝၼ်းၵမ်သိၼ်ပူၼ်ႉယဝ်ႉၸိုင်၊ မႃႇရိ မၵ်ႉတလႃႉ တင်းမႃႇရိ ၵေႃႉပဵၼ်မႄႈယႃႇၵုပ်ႈၶဝ် ဢိၵ်ႇတင်း သႃႇလူမ်းၸိူဝ်းၼၼ်ႉ ၵႂႃႇသိုဝ်ႉၼမ်ႉမၼ်းၼမ်ႇသႃႇ ပုၼ်ႈတႃႇတၵ်းတႃးတူဝ်တၢႆၸဝ်ႈယေႇသုဢေႃႈ။ ဝၼ်းဢၼ်ပဵၼ်ဝၼ်းတီႈၼိုင်ႈ ၼႂ်း 7 ဝၼ်းၶိင်ႇၵၢင်ၼႂ်ၸဝ်ႉၸဝ်ႉၼၼ်ႉ၊ မိူဝ်ႈဢၼ်ၵၢင်ဝၼ်းဢွၵ်ႇမႃးၼၼ်ႉ၊ ၶဝ်ဢွၼ်ၵၼ်ၵႂႃႇၸူး ၵႃႈတီႈပႃႇႁဵဝ်ႈမၼ်းၸဝ်ႈဢေႃႈ။ မိူဝ်ႈၼၼ်ႉ ၶဝ်ၼင်ႇၵၼ်ၵၢၼ် လၢတ်ႈတီႈၵၼ်လႄႈဝႃႈ၊ ၽူႈလႂ်တၵ်းၵိင်ႈမၢၵ်ႇႁိၼ်လူင်ၼၼ်ႉ ဢွၵ်ႇသေပၢၵ်ႇပိူင်ပႃႇႁဵဝ်ႈၼၼ်ႉပၼ်ႁဝ်း ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မုင်ႈတူၺ်းၼၼ်ႉၸိုင်၊ ၶဝ်လႆႈႁၼ်မၢၵ်ႇႁိၼ်လူင်ၼၼ်ႉ သမ်ႉပေႃးၵိင်ႈဢွၵ်ႇဝႆႉသေလႄႈ မီးယူႇဢေႃႈ။ မၢၵ်ႇႁိၼ်ၼၼ်ႉ ပဵၼ်မၢၵ်ႇႁိၼ်ဢၼ်ယႂ်ႇၼႃႇဢေႃႈ။ ၶဝ်ၸင်ႇၶဝ်ႈၵႂႃႇၵႃႈၼႂ်းပိုင်ပႃႇႁဵဝ်ႈသေလႄႈ ထူပ်းႁၼ်ၵူၼ်းၼုမ်ႇၵေႃႉၼိုင်ႈ ၼုင်ႈသိူဝ်ႈယၢဝ်းဢၼ်ၽိူၵ်ႇလီၶၢဝ်လီၼၼ်ႉ ၼင်ႈယူႇၵႃႈတီႈၽၢႆႇၶႂႃယူႇၼၼ်ႉလႄႈ ၶဝ်တူၵ်းၸႂ်ဢေႃႈ။ ၵူၼ်းၼုမ်ႇၵေႃႉၼၼ်ႉၵေႃႈ လၢတ်ႈလႄႈဝႃႈ၊ ယႃႇပေတူၵ်းၸႂ်၊ သူႁႃၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႈ ဢၼ်လႆႈၶၢမ်ႇတွၵ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉ။ မၼ်းၸဝ်ႈလုၵ်ႉၶိုၼ်းလိပ်းယဝ်ႉ၊ ဢမ်ႇမီးၵႃႈတီႈၼႆႈယဝ်ႉ။ တူၺ်းတီႈဢၼ်ဝႆႉတူဝ်တၢႆမၼ်းၸဝ်ႈၼႆႉတႃႉ။ တေႃႈလဵဝ်ၼႆႉ သူၵႂႃႇမွၵ်ႇလၢတ်ႈတီႈပေႇတရု တင်းတပႄးၸဝ်ႈတင်းလၢႆလႄႈဝႃႈ၊ မၼ်းၸဝ်ႈၵႂႃႇၵႃႈတီႈဢိူင်ႇၵႃႇလိလႄးထႃႈ ဢွၼ်တၢင်းဝႆႉယဝ်ႉ ဝႃႈၼင်ႇၼႆတႃႉ။ သူတၵ်းထူပ်းႁၼ်မၼ်းၸဝ်ႈၵႃႈတီႈၼၼ်ႈ ၸွမ်းၵႃႈၼင်ႇဢၼ်မၼ်းၸဝ်ႈလၢတ်ႈဝႆႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၼၼ်ႉ ၵွပ်ႈပိူဝ်ႈဢၼ်တူၵ်းၸႂ်ၵႂၢင်ၸႂ်ၼႃႇၼၼ်ႉ သၼ်ႇဝႆယူႇလႄႈ ဢွၵ်ႇသေၵႃႈတီႈပႃႇႁဵဝ်ႈ လႅၼ်ႈပၢႆႈၵႂႃႇဢေႃႈ။ ၶဝ်ၵူဝ်ႁႄၼႃႇၽႅဝ်လႄႈ ဢမ်ႇလၢတ်ႈၵႃႈသင်တီႈၽူႈလႂ်သေၵေႃႉသေၵူၼ်းဢေႃႈ။ ဝၢႆးသေ ၸဝ်ႈယေႇသုလုၵ်ႉၶိုၼ်းလိပ်းယဝ်ႉ ၼႂ်းဝၼ်းတၼင်းၼူၺ်ႇ ၶိင်ႇၵၢင်ၼႂ်ၸဝ်ႉၸဝ်ႉၸိုင်၊ မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈတီႈမႃႇရိ မၵ်ႉတလႃႉ ဢွၼ်တၢင်းသုတ်းပိူၼ်ႈလႄႈ ပဵၼ်ၵေႃႉဢၼ်မၼ်းၸဝ်ႈလႆႈႁေႃႈၽီႁၢႆႉၸဵတ်းတူဝ်ဢွၵ်ႇပႅတ်ႈၼၼ်ႉဢေႃႈ။ မၼ်းၵေႃႈ ၵႂႃႇမွၵ်ႇလၢတ်ႈတီႈၶဝ်ၸိူဝ်းဢၼ် ယၢမ်ႈယူႇၸွမ်းမၼ်းၸဝ်ႈ ယၢမ်းမိူဝ်ႈဢၼ် ၶဝ်ယင်းတိုၵ်ႉမႆႈၸႂ်ၶီၸႂ်လႄႈ ႁွင်ႉႁႆႈယူႇၼၼ်ႉဢေႃႈ။ ၵူၺ်းၵႃႈ မိူဝ်ႈဢၼ်ၶဝ်ငိၼ်းလွင်ႈဢၼ် မၼ်းၸဝ်ႈဢသၢၵ်ႈလိပ်းယူႇ ဢိၵ်ႇတင်း လွင်ႈဢၼ်မၼ်းလႆႈႁၼ်မၼ်းၸဝ်ႈၼၼ်ႉ ၶဝ်ဢမ်ႇယုမ်ႇၵႂၢမ်းမၼ်းလႄႈ ယူႇဢေႃႈ။ ဝၢႆးၼၼ်ႉ မၼ်းၸဝ်ႈႁဵတ်းႁၢင်ႈၽၢင် ဢၼ်ပႅၵ်ႇပိူင်ႈသေလႄႈ ၼႄပျႃးတူဝ်မၼ်းၸဝ်ႈ တီႈတပႄးၸဝ်ႈသွင်ၵေႃႉ ၼႂ်းၶၢဝ်းတၢင်းဢၼ် ၶဝ်ပႆတၢင်းၵႂႃႇ ၵႃႈတီႈဝၢၼ်ႈၼွၵ်ႈယူႇၼၼ်ႉဢေႃႈ။ ၶဝ်သွင်ၵေႃႉၼၼ်ႉၵေႃႈ ၶိုၼ်းမႃးမွၵ်ႇလၢတ်ႈလွင်ႈတၢင်းၼၼ်ႉ တီႈတၢင်ႇၵေႃႉတၢင်ႇၵူၼ်းၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉၵေႃႈ ဢမ်ႇယုမ်ႇၶဝ်သွင်ၵေႃႉၼၼ်ႉလႄႈ ယူႇဢေႃႈ။ ဝၢႆးသေၼၼ်ႉ မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ ၵႃႈတီႈတမၢၼ်ႇၸဝ်ႈ 11 ပႃး ၼႂ်းမိူဝ်ႈဢၼ် ၶဝ်ယင်းၵိၼ်တၢင်းၵိၼ်ယူႇၼၼ်ႉဢေႃႈ။ မၼ်းၸဝ်ႈတၢင်ႇဢပျတ်ႈတီႈၶဝ် ၵွပ်ႈပိူဝ်ႈၶဝ်ဢမ်ႇယုမ်ႇမၢတ်ႈ ဢိၵ်ႇတင်း ႁူဝ်ၸႂ်ၶဝ်တၼ်ၼႃႇလႄႈ ဢမ်ႇယုမ်ႇၵႂၢမ်းၶဝ်ၸိူဝ်းဢၼ် လႆႈထူပ်းလႆႈႁၼ်မၼ်းၸဝ်ႈ ဝၢႆးသေမၼ်းၸဝ်ႈ လုၵ်ႉၶိုၼ်းလိပ်းမႃးၼၼ်ႉလႄႈ ယူႇၼၼ်ႉဢေႃႈ။ မၼ်းၸဝ်ႈၸင်ႇ သင်ႇသွၼ်ပၼ်ၶဝ်လႄႈဝႃႈ၊ သူၵႂႃႇၵႃႈတီႈမိူင်းလေႃးၵီႇ ၵူႈတီႈၵူႈလႅၼ် ၵႃႈမီးလႄႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ ၵႃႈတီႈၵူၼ်းၵူႈမဵဝ်းတင်းသဵင်ႈတင်းလူင်တႃႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ယုမ်ႇမၢတ်ႈလႄႈ ၶၢမ်ႇဢဝ်မင်ႇၵလႃႇပတိၸမ်ႇၼၼ်ႉ တၵ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ် ၸီႇယၢင်ႇဢပျတ်ႈဢေႃႈ။ ၵူၼ်းဢၼ်ယုမ်ႇမၢတ်ႈမီးတီႈလႂ်ၵေႃႈ တီႈၼၼ်ႈ တၵ်းလႆႈႁၼ်ၼမိၵ်ႈလၵ်ႉၶၼႃႇဢၼ်ဝႃႈ ၶဝ်တၵ်းႁေႃႈၽီႁၢႆႉလႂ် ဢွၵ်ႇပႅတ်ႈလူၺ်ႈၼႃႇမၸိုဝ်ႈသဵင်ၵဝ်လႄႈ ၶဝ်တၵ်းလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇဢၼ်လၢၵ်ႇပိူင်လၢႆဢေႃႈ။ ၶဝ်တၵ်းယိပ်းၵမ်ငူးလႆႈဢေႃႈ။ ပေႃးၶဝ်ၵိၼ်ငူၼ်ႉဢၼ်ၸၢင်ႈႁႂ်ႈတၢႆၼၼ်ႉၸိုင် ၶဝ်တၵ်းၵၢင်းလွတ်ႈတၢင်းၽေးဢုပၢတ်ႈဢေႃႈ။ ၶဝ်တၵ်းဢဝ်မိုဝ်းတၢင်ႇၵႃႈၼိူဝ်ၵူၼ်းၶႆႈၵူၼ်းပဵၼ်တင်းလၢႆၼၼ်ႉသေလႄႈ ႁႂ်ႈတၢင်းၶႆႈတၢင်းပဵၼ်ၸိုၼ်ႈႁၢႆဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေၸဝ်ႈၽြႃးယေႇသု လၢတ်ႈတေႃႇၶဝ်ယဝ်ႉၼၼ်ႉ မၼ်းၸဝ်ႈလႆႈၶၢမ်ႇတၢင်းဢၢၼ်း ဢဝ်ၶိုၼ်ႈၵႂႃႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉလႄႈ ၼင်ႈယူႇၵႃႈတီႈၽၢႆႇၶႂႃၽြႃးပဵၼ်ၸဝ်ႈဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ဢွၵ်ႇၵႂႃႇႁေႃးလၢတ်ႈတြႃးၸဝ်ႈ ၵူႈတီႈၵူႈလႅၼ်ဢေႃႈ။ ၸဝ်ႈၽြႃးၵေႃႈ ၸွႆႈထႅမ်မႃႉၸႃႉၶဝ် ဢဝ်တင်းၼမိၵ်ႈလၵ်ႉၶၼႃႇ ဢၼ်ၶဝ်ႁဵတ်းၵႃႈမီးၸိူဝ်းၼၼ်ႉ ပဵၼ်သၢၵ်ႈသေႇတီႈၼုၵ်ႈၵပတ်ႈတြႃးၸဝ်ႈ ဢၼ်ၶဝ်ႁေႃးလၢတ်ႈၼၼ်ႉ မၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉဢေႃႈ။ ဢႃႇမဵၼ်ႇ။